ၵမ်းလဵဝ်ၼႆႉ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ သူႁဝ်းသႃႇတၵႃႇ ပႆႇႁွတ်ႈၼိပ်ႉပၢၼ်ႇၽႃႉဝဵင်းၸိုင်ႈ ၶႂ်ႈယိၼ်းႁႂ်ႈလႆႈယိၼ်း ၶႂ်ႈထွမ်ႇႁႂ်ႈလႆႈထွမ်ႇ ၶႂ်ႈမၢတ်ႈႁႂ်ႈလႆႈမၢတ်ႈ ၶႂ်ႈတွင်းႁႂ်ႈလႆႈတွင်း ၶႂ်ႈလွင်းႁႂ်ႈလႆႈလွင်း ၶႂ်ႈလူႇၵေႃႈလႆႈလူႇ ၵွပ်ႈပိူဝ်ႈဢဝ်မုၼ်မၢၼ်ပၢၼ်ၸႃႉ ပေႃးဝႃႈပဵၼ်ၵူၼ်းမႃးလႆႈ ၵိူတ်ႇႁၼ်သႃႇသၼႃႇ ၵိူတ်ႇထူပ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ တိုၼ်းဝႃႈဢမ်ႇပႅတ်ႈလၢႆလႃးလႃး။ ၵိူတ်ႇမႃးယဝ်ႉ ႁူႉၵိၼ်ႁူႉလူႇ ႁူႉထပ်ႈတႃႇၼ သီႇလ သိၼ်ထမ်း ငိုၼ်းၶမ်းႁဝ်းၼႆႉ မၼ်းဢမ်ႇမၼ်ႈဢမ်ႇမႄး ဢမ်ႇမၼ်ႈဢမ်ႇၸေႇ ဢမ်ႇမႄးလႃးလႃး။ ပေႃးဝႃႈႁဝ်းလူႇႁဝ်းတၢၼ်းယဝ်ႉၼႆ ပဵၼ်ဢၼ်မၼ်ႈ ပဵၼ်ဢၼ်ၸေႇ ပဵၼ်ဢၼ်မႄး ၼမ်ႉဢမ်ႇလႆ ၾႆးဢမ်ႇမႆႈ။ ၵႃႈပဵင်းၶႂ်ႈလႆႈပဵၼ်လၢႆၵမ်ႇၽႃႇလႃႈ ၵႃႈပဵင်းၶႂ်ႈလႆႈပဵၼ်လၢႆၵမ်ႇၽႃႇ မၼ်းပဵၼ်ဝႃႈ မၼ်ႈၵႅၼ်ႇၼႃႇဝႃႈ ပေႃးလႆႈလူႇလႆႈတၢၼ်းၼႆ မၼ်ႈၵႅၼ်ႇၼႃႇဝႃႈၼေႃႈ။ ၵုသူဝ်ႇၼႆႉ မၼ်းၸွႆႈတႄႉၸွႆႈဝႃႈ ၸွႆႈပေႃးမိူဝ်းၽီဢဝ်မိူင်းၽီပုၼ်ႉ။ ပေႃးၽႂ်မီးတႃႇၼလီ ပေႃးၼႆၸိုင် တႃႇၼၵေႃႈလီ သီႇလၵေႃႈလီ ပေႃးၼႆ လႆႈမိူဝ်းၽီဢဝ်မိူင်းၽီပုၼ်ႉ။ တႃႇၼလီၵေႃႈ ပေႃးဝႃႈသီႇလဢမ်ႇမီးၵေႃႈ မိူင်းၽီၼၼ်ႉ ယိၼ်းဝႃႈဢမ်ႇပႆႇၽီဢဝ်ႁိုဝ်။ သီႇလမီးတၢၼ်ႇလႂ်သေတႃႉၵေႃႈ ပေႃးဝႃႈပႆႇမီးတႃႇၼၼၼ်ႉ ၶိုၼ်းဝႃႈပႆႇၽီဢဝ်ႁိုဝ် ၼႆၵေႃႈ တြႃးၵေႃႈဢမ်ႇလႆႈလၢတ်ႈၶႅမ်ႉၵွၼ်ႇၼေႃႈ။ ၵွပ်ႈပိူဝ်ႈဝႃႈ တေလႆႈၶႆႈၼႄ သၽႃႇဝၼႄပၼ်ဢၵျွင်း ၵူၼ်းႁဝ်းဢၼ်ထူပ်းသႃႇသၼႃႇၽြႃးပဵၼ်ၸဝ်ႈ လွင်ႈယူႇလွင်ႈၵိၼ် လွင်ႈသိၼ်လွင်ႈထမ်း လွင်ႈတႃႇၼ လွင်ႈသီႇလၵုသူဝ်ႇၼႆႉၼေႃႈ မၼ်းၸႂ်ႈဝႃႈမီးပၢၼ်ႁဝ်း မိူဝ်ႈလဵဝ်ၼႆႉၵွႆး ထူပ်းသႃႇသၼႃႇ ပၢၼ်မိူဝ်ႈၵူႈပွၵ်ႈၵေႃႈ ၽြႃးပဵၼ်ၸဝ်ႈ ပႃးၼိုင်ႈယဝ်ႉပႃးၼိုင်ႈ သူႇၼိုင်ႈယဝ်ႉသူႇၼိုင်ႈ ပူၼ်ႉၵႂႃႇ ပူၼ်ႉၵႂႃႇ ပေႃးပူၼ်ႉၵႂႃႇၵေႃႈ ဝႆႉသႃႇသၼႃႇ ဢမ်ႇၼမ်ၵေႃႈ 10 ပီ 20 ပီ 100 ပီ 1000 ပီ 10000 ပီ 100000 ပီ ၵွပ်ႈပိူဝ်ႈဝႃႈ တႃႇတေဢဝ်ၵူၼ်းၵႂႃႇလႆႈၵမ်းလဵဝ်ၼၼ်ႉ မၼ်းဢဝ်လႆႈၵမ်းလဵဝ်ၼၼ်ႉ ဝႆႉသႃႇသၼႃႇ ဝၢႆးၼွင်ႉဝၢႆးလင် ၼႆၼေႃႈ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ သႃႇသၼႃႇပႃးယဝ်ႉပႃးၼႆ ၼႂ်းၵႃႈသႃႇသၼႃႇၼႆႉၼႆ ပေႃးဝႃႈႁဝ်းႁဵတ်းလီၵျၢင်ႉလီၵမ်လီ ပေႃးၼႆၸိုင် ပေႃးဝႃႈမိူဝ်းၼႃႈႁႃႈႁူၵ်းမႃးၼႆ သႃႇသၼႃႇၼႆႉ ဢမ်ႇမီးသေတႃႉၵေႃႈ ႁဝ်းၵႂႃႇပဵၼ်ၽူႈလီၵူၼ်းၺၢတ်ႈၼႆၼေႃႈ။ ၽြႃးပဵၼ်ၸဝ်ႈလႆႈႁေႃးဝႆႉၸိူင်ႉၼင်ႇၼၼ်ယဝ်ႉ။ မႃးၼႄၼိူဝ်ႉ မႃးၼႄမိူဝ်ႈပၢၼ်ၵူႈပွၵ်ႈလူးၵွၼ်ႇၼေႃႈ ၵူၼ်းထူပ်းသႃႇသၼႃႇၽြႃးပဵၼ်ၸဝ်ႈဝႃႈ သႃႇသၼႃႇၽြႃးပဵၼ်ၸဝ်ႈပႃးလႂ်လႃႇ ၼႆ သႃႇသၼႃႇၽြႃးပဵၼ်ၸဝ်ႈ ဢၼေႃးမတသီႇဝႃႈၼေႃႈ။ ၽြႃးပဵၼ်ၸဝ်ႈ ဢၼေႃးမတသီႇၼႆႉ တူဝ်မၼ်းၸဝ်ႈတႄႉ ဢမ်ႇမီးဢႃႈ ပရိၼိပ်ႉပၢၼ်ႇၸၢမ်ႇ တူဝ်မူႇယူႇမိူင်းၽႃႉယႃႇ မိူင်းလုမ်ႈသေလႄႈ ဢဝ်ၼိပ်ႉပၢၼ်ႇယဝ်ႉၼေႃႈ ဢဝ်ၼိပ်ႉပၢၼ်ႇယဝ်ႉဢႃႈ မိူဝ်းယူႇမိူင်းၼိပ်ႉပၢၼ်ႇယဝ်ႉဢႃႈ ၽြႃးပဵၼ်ၸဝ်ႈ ဢၼေႃးမတသီႇၼၼ်ႉ ဢမ်ႇမီးယဝ်ႉ။ ၵူၺ်းၵႃႈ ၶိုၼ်းသႃႇသၼႃႇ ႁိူဝ်ႈပိူင်သႂ်ယူႇႁဵတ်းၼၼ်လႄႈ တေမၼ်းဢရိယသင်ႇၶႃႇၶဝ်ၸဝ်ႈၵေႃႈ ဢဝ်တြႃးၼၼ်ႉသေလႄႈ သင်ႇသွၼ်သုင်းမႃး ဢူဝ်းဝႃႇတ ၵူၼ်းတင်းမူတ်းတင်းသဵင်ႈၼႆၼေႃႈ။ ႁဵတ်းၼၼ်သေယဝ်ႉ ၵမ်းၼႆႉ သမ်ႉမီးသထေးသွင်ၵေႃႉၽူဝ်မေးဝႃႈ။ သထေးသွင်ၵေႃႉၽူဝ်မေးၼႆႉ ၶႃၼႆႉ ငိုၼ်းၶမ်းမၢၵ်ႈမီးလီ ပဵၼ်ၵတ်းယဵၼ်ၶျၢမ်းသႃႇၼႃႇဝႃႈ။ ၵူၺ်းၵႃႈ ၼွၵ်ႈၽူဝ်သွင်ၶႃၽူဝ်မေးၼၼ်ႉ သမ်ႉမီးထႅင်ႈႁိူၼ်းဢွၼ်ႇၼိုင်ႈ သမ်ႉမီးယူႇၶဝ်သၢမ်ၵေႃႉပေႃႈမႄႈလုၵ်ႈဝႃႈ။ ၶဝ်သၢမ်ၵေႃႉပေႃႈမႄႈလုၵ်ႈၼႆႉ ဢမ်ႇမီးသင် တီႈပိူၼ်ႈပႂ်ႉၵိၼ် ရၢင်းဝၼ်းတီႈသထေးၶဝ်ပၼ်ၼၼ်ႉၵူၺ်းယဝ်ႉ။ ဢဝ်ပဵၼ်လုၵ်ႈလဵင်ႉလုၵ်ႈလေႃးၵူၺ်းယဝ်ႉ။ ပေႃးလူဝ်ႇႁဵတ်းၵၢၼ် လွင်ႈၶဝ်ႈလွင်ႈၽၵ်းၼႆၵေႃႈ ၸႂ်ယႂ်ႇ မေးဢၢႆႈၼၼ်ႉၵူၺ်းယဝ်ႉ။ ပေႃးလွင်ႈဢဝ်ၵၢၼ်ၼၵ်းၵၢၼ်ၼႃၵၢၼ်ဝဝ်ၼႆၵေႃႈ ၵၢၼ်သင်ႁဵမ်ဝႃႈၼၼ်ႉၼေႃႈ သမ်ႉၸႂ်ယႂ်ႇၽူဝ်မၼ်းၼႆလႄႈ ၶႃၽူဝ်မေးၼၼ်ႉ လဵင်ႉဝႆႉၶႃႁိူၼ်းၼႆၼေႃႈ လဵင်ႉဝႆႉၶႃႁိူၼ်းၼွၼ်းလင်ၼိုင်ႈၼေႃႈ။ ၼႂ်းႁိူၼ်းလင်ၼၼ်ႉ မီးၶဝ်သၢမ်ၵေႃႉ ပေႃႈမႄႈလုၵ်ႈယဝ်ႉ။ ၼႂ်းႁိူၼ်းသထေးၼၼ်ႉ သမ်ႉမီးၶႃသွင်ၵေႃႉ ၽူဝ်မေးၵူၺ်းယဝ်ႉ။ ၶႃမီးလုၵ်ႈ ဢမ်ႇမီးလၢင်းမိူၼ်ပိူၼ်ႈၼေႃႈ။ ၵမ်းၼႆႉဝႆႉ မၼ်းထၢင်ႇပဵၼ်ၵၢပ်ႈသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼႃႇလႄႈ ၵမ်းၼႆႉ ၽူဝ် သွင်ၶႃၽူဝ်မေးၼႆႉ ဝူၼ်ႉႁင်းၵေႃႈဢမ်ႇႁူႉၼေႃႈ။ ၶႃၽူဝ်မေးမႃးတိုင်ႇပၢင်ႇၵၼ်ဝႃႈ ၼႆဝႃႈ ယၢမ်းလဵဝ်ၼႆႉ ႁဝ်းလႆႈၵိူတ်ႇၵၼ် သႃႇသၼႃႇၽြႃးပဵၼ်ၸဝ်ႈဢႃႈ။ ဢၼ်လီၼႆႉ မီးမဵဝ်းလဵဝ်၊ ဢၼ်လီၼႆႉ မီးမဵဝ်းလဵဝ် ၼႆဝႃႈ ၶဝ်ဝႃႈႁင်းၵၼ်ၼၼ်ႉၼေႃႈ။ ၶိင်းသထေးဢိူၺ်း ၼၢႆးသထေးဢိူၺ်း ဢၼ်လီၼႆႉ မီးမဵဝ်းလဵဝ် သူဝႃႈ ၼႆဝႃႈ။ ႁဝ်းတေဢဝ်မဵဝ်းလႂ်လႃႇ။ တႃႇၼၵေႃႈ ပိူၼ်ႈဝႃႈလီဝႃႈ၊ သီႇလၵေႃႈ ပိူၼ်ႈဝႃႈလီဝႃႈ သူ ႁဝ်းတေဢဝ်ဢၼ်လႂ်လႃႇ။ ဢဝ်တႃႇၼၼႆႉ သဵင်ႈၼမ်ၼႃႇ ၼႆဝႃႈ။ ဢဝ်တႃႇၼၼႆႉ သဵင်ႈၼမ်ၼႃႇ၊ ဢဝ်သီႇလၼၼ်ႉ ဢဝ်သီႇလၼႆႉ ဢမ်ႇပေႃးသဵင်ႈႁင်၊ ပေႃးၶၢမ်ႇႁေပွၵ်ႈ ဝႃႈမၼ်းလႆႈဢဝ်သေ ဢဝ်သီႇလၼႆႉ လီတီႈသုတ်းဢႃႈ ၼႆၼေႃႈ။ ၶႃၽူဝ်မေးဢုပ်ႇၵၼ်ၼေႃႈ။ ပေႃးဢဝ်တႃႇၼၼႆႉ ၵမ်းမႃးလူဝ်ႇလူဝ်ႇၼၼ်ႉဝႃႈ ၵမ်းမႃးလူဝ်ႇလူဝ်ႇၼႆႉဝႃႈ ၵမ်းမႃးလူဝ်ႇလူဝ်ႇဢႃႈ မဵဝ်းၵႃႈၵၢၼ်တႃႇၼၼႆႉ ပေႃးမဵဝ်းၵႃႈၵၢၼ်တႃႇၼၼႆႉ ပေႃးႁဝ်းဢမ်ႇလူဝ်ႇဢမ်ႇတၢၼ်းၵေႃႈ မၼ်းငၢႆႈငၢႆႈ သူၶႂ်ႈႁူႉ ၵူဝ်မၼ်းလုတ်ႈၵႂႃႇ ၵူဝ်မၼ်းၸုတ်ႈၵႂႃႇ မဵဝ်းပီႈၸေးၶွင်ႁၢႆ ယၢပ်ႇလူင်သူၵေႃႈ ပွင်ယွမ်းယွမ်း ပွင်ယွမ်းယွင်ယွမ်းယေးၵႂႃႇ ပေႃးၼႆ မၼ်းဢမ်ႇၶႅမ်ႉ သူၶႂ်ႈႁူႉ။ ႁဝ်းပဵၼ်သထေး ငိုၼ်းၶမ်းပဵၼ်ယေးၼႆတႄႉ သထေးၵူဝ်ပိူၼ်ႈဝႃႈသထေးယွမ်း ၵူဝ်ပိူၼ်ႈဝႃႈသထေးယွမ်း မၼ်းပဵၼ်သူဢႃႈ။ ႁဵတ်းၵၢၼ်သီႇလၼႆႉ ငိုၼ်းႁဝ်းဢမ်ႇယွမ်း ၶမ်းႁဝ်းဢမ်ႇယွမ်း ဢုၵ်ႉၸႃႇၽၼ်ႇတႃႇႁဝ်းဢမ်ႇယွမ်း ပေႃးႁဵတ်းၵၢၼ်တႃႇၼၼႆႉ ပေႃးႁဝ်းႁႅၼ်းၵႆႁိူၼ်း ပေႃးႁႅၼ်းၵႆႁိူၼ်း ပိူၼ်ႈသမ်ႉမႃးႁိူၼ်းႁဝ်း ဢၼ်လႂ်ၵေႃႈလႆႈပတ်း ဢၼ်လႂ်ၵေႃႈလႆႈၽဵဝ်ႈ တီႈၶီႈတီႈယဵဝ်ႈၵေႃႈမဵၼ်မဵၼ် သႃႇသႃႇယႃႇယႃႇ ၵမ်းဝႃႈမဵဝ်းႁၢႆ ၵမ်းဝႃႈမဵဝ်းႁူင်ႈ ပေႃးမဵဝ်းၵႃႈၵၢၼ်တႃႇၼၼ်ႉ မၼ်းသုၵ်ႉသၵ်ႉၼမ်ၼႃႇ သူၶႂ်ႈဢဝ်ၵၢၼ်သီႇလၵေႃႈယႃႇ ႁႃးတီႈႁႃး ဢဝ်သိၼ်ၵေႃႈယႃႇဝႃႈ ႁၢမ်ႈလူႇဢႃႈ ၼႆဝႃႈ ၶႃၽူဝ်မေးဢုပ်ႇၵၼ်ၸိူင်ႉၼႆၼေႃႈ မၼ်းဢမ်ႇလႆႈၵၼ်လီဝႆႉၵေႃႈၶႃႈၼေႃႈ။ ၸိူင်ႉၼၼ်ၼႆႉ ၵမ်းၼႆႉ ၶႃၽူဝ်မေးၼႆႉ လူႇတႄႉ ၵိၼ်သထေးၶႃႈၼႃႈ သထေးၼႆႉ လူႇၼေႃႈ ဢမ်ႇလူႇယဝ်ႉ ၵမ်းၼႆႉ ၶႃၼႆႉ ၶႃမီးသိၼ်ဝႆႉၼႃႇ ၶႃမီးတႃႇၼၼႆႉ ၶဝ်ႈၸေႃႉၽၵ်းၵၢၵ်ႇၵၼ်ဝႃႈၵေႃႈ ၵႆၸႂ် ပေႃးဝႃႈလူႇၵေႃႈ ၶႃတိုၼ်းလူႇႁဵတ်းမဵဝ်းၼၼ်ႉၼႃႇ။ ၵမ်သိၼ်ၼၼ်ႉၼႃႇ ပေႃးလူႇၼႆ မၼ်းတေယွမ်းၵႂႃႇ ၼႆလူး ၶဝ်ဝႃႈတႄႉ။ မၼ်းတေယွမ်းၵႂႃႇတႄႉ ၼႆလူး။ ၶဝ်ႈၸေႃႉၽၵ်းၵၢၵ်ႇၵေႃႈ ပေႃးလႆႈပေႃးၵိၼ်တႃႇႁင်းႁဝ်းဢႃႈ ဢဝ်မႃးလူႇႁေ ၼႆလူး။ ၶဝ်လူႇ ၶဝ်လူႇဢဝ်သိၼ်ဝႆႉ တီႈတႄႉတႄႉၼႆႉ သိၼ်ၼႆႉလီၼႃႇ တႃႇၼၼႆႉ မၼ်းသုၵ်ႉသၵ်ႉ ၼႆဝႃႈၼေႃႈ။ တႃႇၼၼႆႉ မၼ်းသုၵ်ႉသၵ်ႉ။ သီႇလၼႆႉ မေႃႈၵေႃႈဢမ်ႇလႅဝ် ဝၢၼ်ႇၵေႃႈဢမ်ႇလႅဝ် ၵွၵ်းၵေႃႈဢမ်ႇလႅဝ် သီႇလၼႆႉ လီၼႃႇ ၼႆဝႃႈ။ တႃႇၼၼႆႉ ၵမ်းဝႃႈ မေႃႈၵေႃႈဝၢၼ်ႇ ဝၢၼ်ႇၵေႃႈၵွၵ်း ၵွၵ်းၵေႃႈမဵဝ်း လႅဝ်ဢႃႈ လႅဝ်ၵေႃႈႁၢႆဢႃႈ။ ဢၼ်ၼၼ်ႉ ပႆႇၸႃႉ ဢၼ်ၸၢင်ႈယွမ်း ၼႆဝႃႈၼေႃႈ။ ၶႃၽူဝ်မေး တိုင်ႇပၢၼ်ႇၵၼ်ၼႆႉ ၶႃႈဢမ်ႇမီးတႄႉ ၵမ်းၼႆႉ တႃႇၼ ၶႃႈဢမ်ႇမီး ၶႃႈမီးသီႇလဝႆႉ ယဝ်ႉယူႇ ယဝ်ႉ လုၵ်ႈလဵင်ႉၶႃၼႃႇ လုၵ်ႈလဵင်ႉၶႃၼႆႉ ၶႃၽူဝ်မေး မႃးတိုင်ႇပၢၼ်ႇၵၼ်ဝႃႈ ႁဝ်းတေဢိူဝ်ႈလႃႇသူ ၼႆဝႃႈ။ ပေႃႈလဵင်ႉႁဝ်း ၶဝ်တႄႉ ၶဝ်တေဢဝ်သီႇလၵွႆးဝႃႈ တႃႇၼၼႆႉ ဢမ်ႇႁဵတ်းဝႃႈသူ တႃႇၼၼႆႉ ဢမ်ႇႁဵတ်းဝႃႈ ဢဝ်သူဝႃႈ မႄႈၸၢႆးဢိူၺ်း ၼႆဝႃႈ ၶဝ်ဝႃႈၵၼ် ဢဝ်သူဝႃႈ ပေႃးႁဝ်းဝႃႈလႆႈလူႇႁဝ်း ၼႆဝႃႈ လူႇ ႁဝ်းလူႇၼႆႉ ႁၼ်တေႃႇၼႃႈတၼ်းတႃလူး ပီႈမႃးႁႃႁဝ်း ၼွင်ႉမႃးႁႃႁဝ်း ပိူၼ်ႈမႃးဝွၵ်ႇထုၵ်ႇၼဵင်ႈႁၢင်တွင်ႁဝ်း ဢၼ်ၼႆႉဢၼ်ၼၼ်ႉၼႆႉ ႁဝ်းလႆႈၵႂႃႇလူႇ ၵႂႃႇဝၢင်းၵႂႃႇပွင်လူး မိူဝ်ႈၵျွင်းၵေႃႈ ပိူၼ်ႈႁၼ်ႁဝ်းလူး ၵႂႃႇလႂ်ၵေႃႈ ပိူၼ်ႈႁၼ်ႁဝ်း ၵႂႃႇလူႇၵႂႃႇတၢၼ်းၸွမ်းပိူၼ်ႈၼႆႉ လီၵႃႈႁိုဝ်သူၵေႃႈ ၸႃႉ သူ ႁဝ်းတေႁဵတ်းၼႆ ႁဝ်းတေဢဝ်တႃႇၼ ၼႆဝႃႈ ဢဝ်မႄႈၸၢႆးၶဝ်ဝႃႈလႃႈႁေ ႁဵတ်းႁိုဝ်ၵေႃႈ ပဵၼ်သင် ႁဝ်းလႆႈၵူၼ်းၸွမ်းလင်သူ လွႆးလွႆးၵႂႃႇလီ။ ၸႃႉယူႇၼေႃႈ ႁဝ်းဢွၼ်ၵၼ် ဢဝ်လူႇလႃႇႁဝ်းၼႆႉတႄႉ ၼႆလႄႈ သိၼ်ၼႆႉ တေမီးတၼ်းတႃၼႃႇၶႃႈ။ ဝႃႈၼႆၵေႃႈလႆႈၼေႃႈ။ ယဝ်ႉ ၵူၺ်းၵႃႈ ၶႃသမ်ႉပဵၼ်လုၵ်ႈလဵင်ႉဝႆႉၼႃႇၼေႃႈ မၼ်းမီးငိုၼ်း ၵေႃႈလႆႈပေႃးလူႇလူႇမႃး သမ်ႉၵႂႃႇၵူႈပေႃႈလဵင်ႉၶဝ်ဢႃႈ။ မႃးၵူႈၶႃႈ ပိူၼ်ႈမႃးထိုင်ထုပ်ႉၼိုင်ႈႁၢင်တွင်ႁိူၼ်းႁဝ်းလႄႈ ပိူၼ်ႈမႃးယိုၼ်ႈသင်ႇလွင်းဝႃႈ ပိူၼ်ႈမႃးတေဝူတ်ႈပိၵ်ႉတူႉဝူတ်ႈၽႃႉၶဝ်ဝႃႈ ပိူၼ်ႈမႃးထိုင်ႁဝ်းၶႃႈ တေဝၢၵ်ႇတေပွင်ပိူၼ်ႈ ၼႆဝႃႈ။ ဢဝ်ၵႂႃႇလႄႈ ဢဝ်ၵႂႃႇလႄႈ ပေႃးၶိုၵ်ႉၵေႃႈ ဢဝ်ၵႂႃႇလူႇတႄႉ ပဵၼ်သင် ၼႆၵေႃႈ ပိူၼ်ႈမၢင်ႇလႆႈၸႂ်ႉၵိၼ်ႁႅင်းၼၼ်ႉၼႃႇ။ တႅၼ်းလႆႈၵေႃႈတႅၼ်း တႅၼ်းလႆႈၵေႃႈဝႆႉၵႃႈၼၼ်ႉ ၼေႃႈ။ ၶႃသွင်ၵေႃႉ ၶဝ်သၢမ်ၵေႃႉ ၽူဝ်မေးတႄႉ လူႇတိၵ်းတိၵ်း ၵူၺ်းၵႃႈ လူႇမီးငိုၼ်းၵေႃႈ သမ်ႉမိူဝ်းၵူႈပေႃႈလဵင်ႉၶဝ်တိၵ်းတိၵ်း။ ၶႃယွပ်းပေႃႈလဵင်ႉၶဝ်တႄႉ သမ်ႉဝႃႈ ပေႃးဝႃႈၵူႈၵႂႃႇလူႇတႄႉ ၶႂ်ႈတႅၼ်းၵေႃႈတႅၼ်း ၼေႃႈ၊ တႅၼ်းပီၼႆႉလႄႈ တႅၼ်းပီမႃး လႃးလႃး ဢမ်ႇၸၢင်ႈလႆႈတႅၼ်းၵေႃႈ ႁဵတ်းၵၢၼ်ပၼ်ဢဝ်ၼႃႇ ဝႃႈၼႆလႄႈ မၢင်ႇလႆႈၵိၼ်ႁႅင်းၼၼ်ႉၼႃႇ မၢင်ႇလႆႈၸႂ်ႉၵိၼ်ႁႅင်းပိူၼ်ႈၼၼ်ႉၼႃႇၼေႃႈ။ ပၼ်ၵူႈ ပၼ်ၵူႈတိၵ်းတိၵ်း။ ၶႃၽူဝ်မေးၵေႃႈ ယင်းလူႇယင်းတၢၼ်းတိၵ်းတိၵ်း လူႇလူႇတၢၼ်းတၢၼ်းၼေႃႈ။ ၵူၺ်းၵႃႈ သီႇသထေးၶႃတႄႉ မႃးပွၵ်ႈမၢင်ၶႃၵေႃႈ ပေႃးပိူၼ်ႈဢဝ်ထုပ်ႉၼိုင်ႈႁၢင်တွင် ၶဝ်ႈမႃးတီႈႁိူၼ်းၶႃၼႆႉ ၶႃပေႃးယၵ်ႉမၢၵ်ႇၵဝ်ႈၵၼ် ပိူၼ်ႈထၢမ်ဝႃႈ ၼႆႉ ပိူၼ်ႈတေမႃးၶၢႆၸွၵ်းၼိုင်ႈဢႃႈ ၼႆဝႃႈ ပိူၼ်ႈတေမႃးၶၢႆတဵၼ်းဢႃႈ ပိူၼ်ႈတေမႃးၶၢႆတီႈၵၼ်ၼၼ်ႉ သင်တေလႆႈဝၢင်းဢႃႈ သူၼၼ်ႉ သင်တဵၼ်းတေလႆႈပၼ်ဢႃႈ မုင်းတေလႆႈပၼ်ဢႃႈ မိူဝ်ႈယၢမ်းၼၼ်ႉ မၼ်းပေႃးၵႃႈၵႃႈ ပိူၼ်ႈမႃးၼႆႉ သူၶၢမ်ႇၸႅၵ်ႇဝၼ်းလႂ် မိူဝ်ႈလႂ် ဝၼ်းလႂ် ဢဝ်မိူဝ်ႈၼၼ်ႉဝၼ်းၼႆႉၶႃႈၼႆ ၵေႃႈႁဝ်းၵူဝ်ႁွမ်တၼ်းၼႂ်းမိုဝ်းၼေႃႈ ဢဝ်မိူဝ်းၵမ်းလဵဝ်လႃႈ ႁဵတ်းၼႆဢႃႈ မၼ်းပေႉၵေႃႈမုင်း မုင်းၵေႃႈပေႉမႃးၵေႃႈ ႁဵတ်းၼႆ ပၼ်ၸွမ်း ပၼ်ၸွမ်းမႆႈတိၵ်းၵေႃႈ ဢဝ်မိူဝ်းၵမ်းလဵဝ်လႃႈ ၵူဝ်ႁွမ်လႆႈမိူဝ်းၼႆ သူတေၶႃႈလႆႈၶၢမ်ႇလူဢဝ်ၼႃႇ ၵူၺ်းၵႃႈပိူၼ်ႈမႃးထိုင်ၼႆႉ မၼ်းၸႂ်ႈဢဝ်သီႇၼႃႈ သီႇလီၼႃႈ သီႇလီတႃဝႆႉၼႃႇ ပေႃးဝႃႈႁူႉပိူၼ်ႈတေမႃးႁိူၼ်းၶႃၼႆႉ တိုၵ်ႉၽၵ်းတူဝႆႉ တိုၵ်ႉပၼ်ၽၵ်းၶိုၼ်းၼမ်လူးၼေႃႈ ပေႃးဝႃႈႁူႉပိူၼ်ႈမႃးထိုင် သူၸွၵ်းၼႆႉတႄႉ ႁဵတ်းၼၼ်ယဝ်ႉ ၵမ်းၼၼ်ႉၼေႃႈ ပိတ်ႉၸုပၢၼ်ႇသဵင်ႈယဝ်ႉ ၵမ်းၼႆႉၼေႃႈ ပေႃးထွမ်ႇလီလီၼေႃႈ ၸူဝ်ႈၸွမ်းမၼ်းတေပဵၼ်ၸိူင်ႉႁိုဝ်ၼႆၵေႃႈ ပိတ်ႉၸုပၢၼ်ႇၼႆႉသဵင်ႈယဝ်ႉ တၢႆယဝ်ႉၼႆ ၸိူင်ႉသထေးၶႃၼႃႇ သထေးၸၢတ်ႈၵွၼ်ႇၼၼ်ႉ ၶႃမီးသီႇလၼၼ်ႉႁိုဝ် ၵမ်းၼႆႉ ၶႃၶိုၼ်းမႃးၵိူတ်ႇၵႃႈၼႂ်းမိူင်းပဝပီႇၵျီးၼေႃႈ မႄႈၼေႃႈ ၶႃၶိုၼ်းမႃးၵိူတ်ႇၼႂ်းမိူင်းၽဝပီႇၵျီးၼၼ်ႉယဝ်ႉ။ ၵမ်းၼႆႉ ပေႃးၶႃမႃးၵိူတ်ႇၼႂ်းမိူင်းၽဝပီႇၵျီးၼႆ မေးမၼ်းၵိူတ်ႇႁၢင်ဝၢၼ်ႈတၢင်းၸၢၼ်း ၽူဝ်မၼ်းၵိူတ်ႇႁူဝ်ဝၢၼ်ႈတၢင်းႁွင်ႇ။ မၼ်းၵိုၵ်းၵိုင်ႇ မၼ်းၵိုင်ႇၺႃးၵၼ် ၵဝ်သမ်ႉမႃးၵိူတ်ႇတီႈၵူၼ်းၽၢၼ်ၵၼ်။ ၵဝ်မႃးၵိူတ်ႇတီႈၵူၼ်းၽၢၼ်ၵၼ် ၵမ်းၼႆႉ လႄႈၵမ်းၼႆႉ ဢူႈမႄႈၶဝ်ၵေႃႈမီး ၽၢႆႇမႄႈယိင်းၵေႃႈမီး ၽၢႆႇၵူၼ်းၸၢႆးၵေႃႈမီး လုၵ်ႈယိင်းၶဝ်ၵေႃႈ ယႂ်ႇမႃးၵႃႈသုင်မႃး လုၵ်ႈၸၢႆးၶဝ်ၵေႃႈ ယႂ်ႇမႃးၵႃႈသုင်မႃး ႁဵတ်းၼၼ်သေယဝ်ႉ ၵမ်းၼႆႉ ႁၼ်ၵၼ်ၵၼ်ၼႃႇ ၵၢတ်ႇတိုၼ်ႇၶႂ်ႈၽၢတ်ႇၵၼ်လႆႈ ဝႃႈပေႃးဝႃႈႁၼ်ၵၼ်ယဝ်ႉၼႆၵေႃႈ ပဵၼ်ဢၼ်ႁၵ်ႉ ပဵၼ်ဢၼ်ပႅင်းၵၼ်တႄႉတႄႉဝႃႈဝႃႈလႄႈ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ ၶုၼ်ၶယၢႆးမိူဝ်းထၢမ်ပၼ်ၼႆလႄႈ ဢဝ်ၵၼ်ယူႇလူၺ်ႈၵၼ် ၵိၼ်လူၺ်ႈၵၼ် ၵိုၵ်းၵိုၵ်းၵိုင်ႇၵၼ်မႃး ပဵၼ်ၸၢတ်ႈၵွၼ်ႇသွင်ၶႃၼၼ်ႉတႄႉ ပဵၼ်သထေးၼၼ်ႉၼႃႇ ဝႃႈပဵၼ်ၵူၼ်းၸၢတ်ႈၼႆႉတႄႉ မီးႁၢင်ႈ တီႈပိူၼ်ႈမီးႁၢင်ႈ ၶႃႈၵေႃႈ ပိူဝ်ႈဝႃႈ တႃႇၼႃႉဢမ်ႇၸူဝ်းၸႃးၼေႃႈ ၵိူတ်ႇမႃးထႅင်ႈၸၢတ်ႈၼႆႉၵေႃႈ ဢမ်ႇလႆႈၵိၼ်ယဝ်ႉ။ ၵူၺ်းၵႃႈ ၶႃႈသမ်ႉမီးသိၼ်ယူႇ ၸၢတ်ႈၼႆႉ ၶႃႈသမ်ႉမီးသိၼ်ယူႇ။ ၵူၺ်းၵႃႈ သိၼ်ၼၼ်ႉ သိၼ်တၶျႃး ၼိုင်ႈ သိၼ်ၶႃႈၸၢတ်ႈၼႆႉၼႆႉ ၼိုင်ႈ ပေႃးဢမ်ႇၶႂ်ႈလႆႈမဝ်၊ သွင် ပေႃးဢမ်ႇပေႃးၵိၼ်ႁႅမ်၊ မိူဝ်ႈလႂ်ပေႃးၵိၼ် ၸင်ႇၵွႆႈႁႅမ်။ တႃႇတေႁႅမ်ပဵၼ်လၢႆလၢႆ ဢဝ်တၢႆပဵၼ်လၢႆလၢႆ ဢမ်ႇႁဵတ်း။ မိူဝ်ႈလႂ်လႄႈ တူဝ်ယႂ်ႇ ၸင်ႇၵွႆႈႁႅမ်၊ မၼ်းတူဝ်လဵၵ်ႉ ဢမ်ႇႁႅမ်။ ၶႃၼႆႉ ၶႃဢမ်ႇႁဵတ်းၼႆၼႆႉ သိၼ်ၶႃၸၢတ်ႈၼႆႉၵေႃႈ သမ်ႉမၼ်ႈၼႆၼႆၵေႃႈ မိူဝ်ႈၶႃၼုမ်ႇၶႃၵမ်လႄႈ တႃႇၵိၼ်ၸၢင်ႈ ၸႅင်ႈပိူၼ်ႈ တၢင်းဝၢင်း ဝႃႈ ယွၼ်း ၵမ်းၼႆႉၼေႃႈ ဝၢင်းမႃး ၵမ်းၼႆႉ ထဝ်ႈၵေႃႈထဝ်ႈမႃး ထဝ်ႈၵေႃႈထဝ်ႈမႃး ၵႂႃႇႁဵတ်းၼႃးပိူၼ်ႈၵေႃႈ မၼ်းတိုၼ်းလႆႈၶဝ်ႈ၊ ၵႂႃႇၵိၼ်ၸၢင်ႈႁဵတ်းႁႆႈပိူၼ်ႈၵေႃႈ ဢမ်ႇလႆႈၶဝ်ႈ၊ ၵႂႃႇႁဵတ်းသူၼ်ၵေႃႈ ဢမ်ႇလႆႈၶဝ်ႈ၊ ၵႂႃႇၽုၵ်ႇသူၼ်ၼဝ်ႈၵေႃႈ လႅၼ်သူၼ်ၸပ်းၵၼ်ၵေႃႈ တိုၼ်းလႆႈၼမ် ၼေႃႈ။ ၵွပ်ႈပိူဝ်ႈၸၢတ်ႈၵွၼ်ႇၼၼ်ႉ မီးတၢင်းလူႇလႄႈ ၸၢတ်ႈၼႆႉ ၶႃႈသမ်ႉယူႇလီ ဢမ်ႇၼၢဝ် ပေႃးႁူမ်ႈၶႆႈ တွင်ႉၸဵပ်း ဢမ်ႇပဵၼ်သွင်ႁူၼ် ဢမ်ႇပဵၼ်ၼၼ် ဢမ်ႇပဵၼ်သွင်ႁူၼ်ၼႃႇ ယူႇလီၵိၼ်ဝၢၼ် ၵိၼ်သင်ၵေႃႈဢမ်ႇႁၢၵ်ႈ။ ၸၢတ်ႈၼႆႉ ပိူၼ်ႈဝႃႈၵိၼ်ပႃသူမ်ႈလေႃးႁဵပ်းဝႃႈ ပဵၼ်ၼၼ်ပဵၼ်ၼႆဝႃႈ ၶႃၵိၼ်ဝႃႈၵိၼ်ၼႃႇ တိုၼ်းပဵၼ်သင်။ ၸၢတ်ႈၼႆႉၶႃလီၸႃႉ ၵေႃႈႁႂ်ႈပိူၼ်ႈဝႃႈႁႂ်ႈၵိၼ်ၶႆႇၵႆႇၵပ်း တႅမ်ႈတဝ်ႈဢႃႈ ပိူၼ်ႈဝႃႈၵႆႉႁၢၵ်ႈဝႃႈ ၶႃၼၢၵ်ႈၵေႃႈၼၢၵ်ႈဢႃႈ ပဵၼ်ၼင်ႇ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈၶႃမီးသိၼ်ၸၢတ်ႈၵွၼ်ႇ သိၼ်ၸၢတ်ႈၵွၼ်ႇၼႆႉ ပၼ်တၢင်းၵတ်းယဵၼ်ၶျၢမ်းသႃႇ ပၼ်ယူႇလီၵိၼ်ဝၢၼ် ပၼ်ဢမ်ႇမီးယေႃးၵႃႇတၢင်းပဵၼ်သင် ၸႃႉၼႃႇ ႁူမ်ႈၶႆႈႁႂ်ႈပွၵ်ႈၼေႃႈ ႁဵတ်းၼၼ်ၼႆဢေႃႈ။ ၵမ်းၼႆႉ ၶႃႈၵေႃႈယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼႆႉ ထဝ်ႈၵေႃႈထဝ်ႈမႃးဢႃႈ ထဝ်ႈမႃးတၢၼ်ႇတၢၼ်ႇၼေႃႈ ၶႃႈၽူဝ်မေးတိူင်ႇပၢင်ႇၵၼ်ဝႃႈ ၼႆၼေႃႈ ၼၢႆးဢိူၺ်း ၼၢႆး ၼႆဝႃႈ ႁႃးၵေႃႈဢွၼ်ၵၼ်ႁဵတ်းပၼ် ၵၢၼ်လဵင်ႉသူပ်းလဵင်ႉၸႂ်ႁႃး ႁဵတ်းတၢၼ်ႇလႂ်ၵေႃႈ မိူၼ်ၼင်ႇၸႂ် ၵႂႃႇႁဵတ်းပၼ်ၼႃးၽႂ်ၵေႃႈ ဢမ်ႇလႆႈၼမ် ပေႃးပိူၼ်ႈႁဵတ်း ပိူၼ်ႈလႆႈပဵၼ်လၢႆႁၢပ်ႇလၢႆတၢင်ႇလၢႆၶၢႆး ပေႃးႁႃးၵႂႃႇႁဵတ်း မၼ်းၸႂ်လၢႆး မၼ်းဢဝ်ယွမ်းၵႂႃႇႁိုဝ်ႁိုဝ် ၼႆႉပဵၼ်ဢၼ်ၶိုၵ်ႉၼႃႇ သူၶႂ်ႈႁူႉ မၼ်းပဵၼ်ဢႃႈ ပေႃးပဵၼ်ၼႆတႄႉ ႁႃးၵိၼ်ၸၢင်ႈပိူၼ်ႈလုမ်းလုမ်းယဝ်ႉၼႆၵေႃႈ ၶႃႈၵေႃႈၵိၼ်ၸၢင်ႈ ၵိၼ်ၸၢင်ႈ တေႃႇပေႃးၶႂ်ႈထဝ်ႈမႃး ၵမ်းၼႆႉ ၸၢင်ႈႁိုဝ်ထႅင်ႈ ၶႃႈသမ်ႉဝႃႈ ၵိၼ်ၸၢင်ႈပိူၼ်ႈၼႆႉ မၼ်းၸၢင်ႈယဝ်ႉ ၵမ်းၵႂႃႇႁိူၼ်း ၵမ်းၵႂႃႇႁိူၼ်း မၼ်းသုၵ်ႉသၵ်ႉၼႃႇ ၵႂႃႇႁႃပိူၼ်ႈၼႆႉ မၼ်းမိူၼ်ပိူၼ်ႈမႃးႁႃႁဝ်း ၼႆဝႃႈၼေႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းလူဝ်ႇႁႂ်ႈပိူၼ်ႈမႃးႁႃႁဝ်း ၼႆဝႃႈ ႁိုဝ်လႃႇ ၼႆဝႃႈ။ ၸၢင်ႈႁၢင်ႈ ႁႃးႁဵတ်းပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၵိၼ်ၸၢင်ႈသၵ်ႉ ၶူဝ်းပီႈၶူဝ်းၼွင်ႉ ၶဝ်မႃးၵွင်ပၼ်ၵေႃႈ ႁႃးလွႆးလီလီ ၼႆဝႃႈ။ ပေႃးၼႆၵေႃႈ ၶႃၵေႃႈထဝ်ႈမႃးၼေႃႈ ၶဝ်ထဝ်ႈမႃး ၵႄႇၸွႆႈၶႃႈ ၵမ်းၼႆႉ မီးႁႅင်းဢႃႈ မီးႁႅင်းလွႆးၶူဝ်း တႃႇၼမ်ႉၼၼ်ႉ တီႈဢၼ်ၶႃၵႆႉၵႂႃႇလွႆးၶူဝ်းၼၼ်ႉ ၼမ်ႉၼၼ်ႉပေႃးလိုၵ်ႉၼေႃႈ ၼမ်ႉၼၼ်ႉပေႃးလိုၵ်ႉ ပဵၼ်ၼမ်ႉႁွင်ႈဢွၼ်ႇၵူၺ်း လႄႈ ၼမ်ႉၼၼ်ႉတေမွၵ်ႈၵႃႈတၢင်းလိုၵ်ႉၼႆ ပေႃးၼင်ႈတႄႉပဵင်းၶေႃး ပေႃးၸုၵ်းသမ်ႉပဵင်းပၼ်ႁူဝ်ၶဝ်ႇ ပေႃးလင်တႄႉထူမ်ႈႁူဝ် ၼၼ်ႉတီႈပဵၼ်တီႈၶႃၽူဝ်မေးလႄႈ ၵႂႃႇလွႆးၶူဝ်းၶႃၼေႃႈ။ ပေႃးမႃးပၼ်ၶႃလွႆးၶူဝ်း ၶႃၵႂႃႇလွႆးၵႃႈၼၼ်ႉ တိၵ်းတိၵ်း ၵမ်းၼႆႉယူႇ ႁဵတ်းၼၼ်ၼေႃႈ။ ယဝ်ႉ ၵမ်းၼႆႉ ဢၼ်ပဵၼ်ၼၢင်းလုၵ်ႈလဵင်ႉၶဝ်ၸၢတ်ႈၵွၼ်ႇၼၼ်ႉ တူၺ်းမႃးမိူင်းၶူင်းၵၢင်ႁၢင်ႈလွႆ ပွတ်းၸၢၼ်းဢၶၢၼ်းထိုင်ထွင်ယဝ်ႉ တေၶိုၼ်းပွင်တႅၼ်းၸႃႉၵေႃႈ ၼီတၢင်းလင်ၼမ်ၼႃႇ။ ၸၢတ်ႈၵွၼ်ႇလႆႈၵူႈလူႇၵူႈတၢၼ်း ပိူဝ်ႈတၢႆယဝ်ႉ မိူဝ်းပဵၼ်ၽီ မိူဝ်းပဵၼ်ၽီ မိူဝ်းယူႇတုၵ်ႉၶီတႃႇ ယိၼ်းမူၼ်းၸႂ်သိူဝ်းၼႆႉ ဢၼ်ပဵၼ်ၼႆႉ ဢၼ်ပဵၼ်လုၵ်ႈလဵင်ႉၶဝ်ၼၼ်ႉ ဢၼ်ၵူႈလူႇၵူႈတၢၼ်းၼၼ်ႉလႄႈ ပိူဝ်ႈတၢႆလႄႈ ၵႂႃႇမိူဝ်းပဵၼ်ၼၢင်းၽီ ၵႂႃႇမိူဝ်းပဵၼ်ၼၢင်းၽီ မိူဝ်းယူႇမိူင်းတုၵ်ႉၶီတႃႇပုၼ်ႉ မိူဝ်းယူႇမိူင်းတုၵ်ႉၶီတႃႇပုၼ်ႉၼႆႉ ၵမ်းၼႆႉ ၶဝ်ၽူဝ်မေးလႄႈ မိူဝ်းယူႇမိူင်းတုၵ်ႉၶီတႃႇမူတ်းယဝ်ႉၼေႃႈ။ ၼၼ်ႉလႄႈ ဢၼ်ပဵၼ်မေးမၼ်းၼၼ်ႉ တူၺ်းမႃးမိူင်းၶူင်းၵၢင်ဝႃႈ ဢေႃႈ ၼႆဝႃႈ ပေႃႈလဵင်ႉႁဝ်းမိူဝ်ႈၸၢတ်ႈၵွၼ်ႇၼၼ်ႉ ပေႃႈလဵင်ႉႁဝ်းမိူဝ်ႈၸၢတ်ႈၵွၼ်ႇၼၼ်ႉ မိူဝ်ႈလဵဝ်ၼႆႉ တူၵ်းယဝ်ႉယၢၼ်ၽၢၼ်ၸႂ်ယဝ်ႉလူး။ ၵွပ်ႈပိူဝ်ႈၸၢတ်ႈၵွၼ်ႇမီးသီႇလၵွႆး တႃႇၼႃႉဢမ်ႇၸူဝ်းၸႃးလူး။ ၸၢတ်ႈၼႆႉ တေယူႇလီသုတ်းၸၢတ်ႈယဝ်ႉ။ သမ်ႉပေႃးမီးတွင်ႉၶႂ်ႈယုမ်ႇ မီးဢူဝ်းၵၢတ်ႇ တၢင်းၶႆႈတၢင်းၼၢဝ်သင်ယဝ်ႉ၊ ၵိၼ်သင်ၵေႃႈ ပေႃးဢမ်ႇႁၢၵ်ႈယဝ်ႉ။ ၸႃႉတႄႉၸၢတ်ႈၼႆႉ ၵူၺ်းၵႃႈ မၼ်းမီးငိုၼ်းမီးၶမ်း ႁၢင်ႈလူမ်ႉလူႇဝႆႉ တၢၼ်းဝႆႉ ၽုၵ်ႇဝႆႉ သွမ်ႈဝႆႉ ပဵၼ်ၼႆ။ ပေႃးပဵၼ်ၼႆတႄႉ ၵေႃႈလူဝ်ႇလႆႈမိူဝ်းတႅၼ်းၼီႈၶဝ်ၵွၼ်ႇ ၵေႃႈလႆႈမိူဝ်း ပွတ်းၸၢၼ်းဢၶၢၼ်းထိုင်ထွင်ယဝ်ႉ တေၶိုၼ်းပွင်တႅၼ်းၸႃႉၵေႃႈ ၼီတၢင်းလင်ၼမ်ၼႃႇ။ ၸၢတ်ႈၵွၼ်ႇလႆႈၵူႈလူႇၵူႈတၢၼ်း ပိူဝ်ႈတၢႆယဝ်ႉ မိူဝ်းပဵၼ်ၽီ မိူဝ်းပဵၼ်ၽီ မိူဝ်းယူႇတုၵ်ႉၶီတႃႇ ယိၼ်းမူၼ်းၸႂ်သိူဝ်းၼႆႉ ဢၼ်ပဵၼ်ၼႆႉ ဢၼ်ပဵၼ်လုၵ်ႈလဵင်ႉၶဝ်ၼၼ်ႉ ဢၼ်ၵူႈလူႇၵူႈတၢၼ်းၼၼ်ႉလႄႈ ပိူဝ်ႈတၢႆလႄႈ ၵႂႃႇမိူဝ်းပဵၼ်ၼၢင်းၽီ ၵႂႃႇမိူဝ်းပဵၼ်ၼၢင်းၽီ မိူဝ်းယူႇမိူင်းတုၵ်ႉၶီတႃႇပုၼ်ႉ မိူဝ်းယူႇမိူင်းတုၵ်ႉၶီတႃႇပုၼ်ႉၼႆႉ ၵမ်းၼႆႉ ၶဝ်ၽူဝ်မေးလႄႈ မိူဝ်းယူႇမိူင်းတုၵ်ႉၶီတႃႇမူတ်းယဝ်ႉၼေႃႈ။ ႁဵတ်းၼၼ်ၼႆႉ ဢၼ်ပဵၼ်မေးမၼ်းၼၼ်ႉ တူၺ်းမႃးမိူင်းၶူင်းၵၢင်ဝႃႈ ဢေႃႈ ၼႆဝႃႈ ပေႃႈလဵင်ႉႁဝ်း မိူဝ်ႈၸၢတ်ႈၵွၼ်ႇၼၼ်ႉ ပေႃႈလဵင်ႉႁဝ်း မိူဝ်ႈၸၢတ်ႈၵွၼ်ႇၼၼ်ႉ မိူဝ်ႈလဵဝ်ၼႆႉ တူၵ်းယဝ်ႉ ယၢၼ်ၽၢၼ်ၸႂ်ယဝ်ႉလူး။ ၵွပ်ႈပိူဝ်ႈၸၢတ်ႈၵွၼ်ႇ မီးသီႇလၵွႆး တႃႇၼႃႉ ဢမ်ႇၸူဝ်းၸႃးလူး။ ၸၢတ်ႈၼႆႉ တေယူႇလီသုတ်းၸၢတ်ႈယဝ်ႉ။ သင်ပေႃးမီးတူၵ်းၶယုမ်ႇ မီးယေႃးၵႃႇ တၢင်းၶႆႈတၢင်းၼၢဝ်သင်ယဝ်ႉ ၵိၼ်သင်ၵေႃႈ ပေႃးဢမ်ႇႁၢၵ်ႈယဝ်ႉ။ ၸၢတ်ႈတႄႉ ၸၢတ်ႈၼႆႉ ၵွႆးၵႃႈ မၼ်းမီးငိုၼ်းမီးၶမ်း ဢမ်ႇလူမ်ႉလူဝႆႉ တၢၼ်းဝႆႉ ဢမ်ႇၽုၵ်ႇဝႆႉ သွမ်ႈဝႆႉ ပဵၼ်ၼႆ။ ပေႃးပဵၼ်ၼႆတႄႉ ၵဝ်လူဝ်ႇလႆႈမိူဝ်းတႅၼ်းၼီႈၶဝ်ၵွၼ်ႇ၊ ၵဝ်လႆႈမိူဝ်းတႅၼ်းၼီႈၶဝ်ၵွၼ်ႇ။ ၵွႆးၵႃႈ တေမိူဝ်းတႅၼ်းၼီႈမၼ်းၼႆႉ တေႁိုဝ်မိူဝ်းတႅၼ်းၼေႃႈ ၼေႃႈ။ ဝႃႈလႃႈၵေႃႈ ၸဵၼ်ႇၸႃႇတူၺ်း တႃႇတေမိူဝ်းတႅၼ်းၼီႈ သွင်ထဝ်ႈၽူဝ်မေးၼႆႉ ၼင်ႇႁိုဝ်တေပဵၼ်ဝႃႈၼၼ်တႄႉ ပေႃးတေဝႃႈ ၵႂႃႇပဵၼ်ၵူၼ်းၼႆလႄႈ တႅၼ်းၼႆႉ မၼ်းတႅၼ်းယၢပ်ႇၼႃႇ။ ပိူဝ်ႈတေၸႃႉၼႆႉၵေႃႈ တေၵႂႃႇပျွင်းတူဝ်ပျွင်းၸႂ်ၵဝ် တေၵႂႃႇယဵၼ်းပဵၼ်ပႃတႅပ်း ပိူဝ်ႈၼႂ်းၼမ်ႉၼႂ်းၼွင် ပေႃးသွင်ၶႃၽူဝ်မေး ဢဝ်မိူဝ်းလဵင်ႉယဝ်ႉ ပေႃးဢသၢၵ်ႈၵဝ်လႆႈ တဵမ်တူဝ်တဵမ်တၼ်းမႃး ႁႂ်ႈၵဝ်ၸၢင်ႈဢွၵ်ႇၶၢပ်ႈ ႁႂ်ႈၵဝ်ပဵၼ်ၵူၼ်းမႃး။ ပေႃးဝႃႈပဵၼ်ၵူၼ်းမႃးယဝ်ႉ ႁႂ်ႈၶႃဢဝ်ၵႂႃႇၶၢႆပၼ်သထေးမိူင်းၵႆၶဝ် ၵႂႃႇၶၢႆပၼ်ၵူၼ်းတၢင်ႇတီႈသီႇလႅၼ် ႁႂ်ႈၶႃလႆႈၶိုၼ်း လႆႈငိုၼ်းလႆႈၶမ်းၼမ်ၼမ်ၵႂႃႇၼႆ။ ၼၢင်းၽီၼႆႉ တွင်ႈလူင်းမႃး ၵမ်းၼႆႉၼေႃႈ လူင်းမႃး မႃးယဵၼ်းပဵၼ်ပႃတႅပ်း ၵမ်းလဵဝ်တႄႉ မႃးယဵၼ်းပဵၼ်ပႃတႅပ်းၼႆႉ ၼႂ်းႁွင်ႈႁဝ်းလႄႈ ပေႃးၶႃၽူဝ်မေးၵႂႃႇလွႆးၶူဝ်းၼႂ်လႂ်ၼႂ်လႂ်ၵေႃႈ ဝႅၼ်ၵွပ်ႈၸွမ်းၵဝ်ႈၸွမ်းၶႃ ပေႃးၶႃၵႂႃႇလွႆးၶူဝ်း ဝႅၼ်ၶိုၼ်ႈဝႅၼ်လူင်း ၸွမ်းၶဵင်ႇလွႆးၶူဝ်း ၵႂႃႇပလႅပ်ႉၶိုၼ်ႈပလႅပ်ႉလူင်း ပလႅပ်ႉၶိုၼ်ႈပလႅပ်ႉလူင်းဢႃႈ။ ႁိုဝ်ၼၼ်ႉ လႆႈပတႃႇဝတ်ႉမႃး ၵမ်းၼႆႉ ပုတ်ႉတႃႇၼၼ်ႉ ၵမ်းၼႆႉ ဢၼ်ပဵၼ်ၶိင်းၸၢင်ႈသၢင်ႈၵေႃႈ တၵ်ႉၼမ်ႉသဝၼ် ၸူႇလူင်ဢွၵ်ႇမႃး တမ်းဝႆႉ ပႃတႅပ်းဝႃႈ ဝႅၼ်ၶဝ်ႈမႃးၵမ်းလဵဝ်ဢႃႈ။ ၼႆၼေႃႈ ပႃတႅပ်းႁဵတ်းႁႂ်ႈမႃး ဝႅၼ်ဢၼ်ၼၼ်ႉဝႃႈၼႆႉ သင်ၸိူဝ်ႉဝႅၼ်ၶဝ်ႈလၢႆတူဝ်ၼႆ ၶႅၼ်းၼေႃႈ မီးတူဝ်လဵဝ်ၵေႃႈ မီးပေႃးၵိၼ်ၸႂ်ၼႆ ထွၵ်ႇသူႈပႆလႄႈ ၵမ်းၼႆႉ သမ်ႉၶိုၼ်းၵႂႃႇၶိုၼ်ႈတီႈဢၼ်မေး ၵမ်းၼႆႉ မေးတိုၵ်ႉၵႂႃႇၸုပ်ႉၼမ်ႉၼႆ လၢၵ်ႈဢွၵ်ႇမႃးၸမ်သၵ်း ပႃတႅပ်းဝႅၼ်ၶိုၼ်ႈမႃးထႅင်ႈဝႃႈ။ ဝႅၼ်ၶိုၼ်ႈမႃးထႅင်ႈဝႃႈၼႆ မေးၵေႃႈ လေႃႇၽႅတ်ႈလေႃႇပိၼ်ႈ ဢဝ်ယၢတ်ႇၵိင်ႇၵွင်ႈ တူၵ်းၵႂႃႇၼႂ်းၼမ်ႉ ပလပ်ႉပႅပ်ႉပႆၶိုၼ်းၼႆၼေႃႈ။ ၵမ်းၼႆႉ မေးၼွင်ႉဝၢင်းၽူဝ်ဝႃႈ သူဢႃႈ ပႃတႅပ်း ၵႂႃႇၵဝ်းသူဢႃႈ ၵဝ်း မိူဝ်ႈၵႆႈမႃးမီးၼႂ်းၼမ်ႉၼႆႉ ၼႂ်းဝၢၼ်ႈၸူႇလူင်ၼႆႉ ၵဝ်ထွၵ်ႇသူႈၵၼ်ၼႆဢႃႈ။ ၶိုၼ်းမႃးၵဝ်းႁဝ်းသူဝႃႈ သင်ၸိူဝ်ႉမီးလၢႆတူဝ်လႄႈ ပေႃးၵိၼ်ယူႇၼႆ ႁဝ်းႁၼ်တူဝ်လဵဝ်ၵူၺ်း တေမိူဝ်ႈဝႃးမိူဝ်ႈသိုၼ်းၼႃႇ သူၶႂ်ႈႁူႉ ၼႆၼႃႇ ၼႃႇသေ ယႃႇပေဢဝ်တၢႆၼႃႇ မီးတူဝ်လဵဝ်ၵူၺ်း မၼ်းပေႃးၵိၼ် ၸိူဝ်ႉမီးလၢႆတူဝ်တႄႉ မၼ်းပေႃးႁဵတ်းၼမ်ႉၽိတ်းယူႇ ၵူၺ်းမႄႈမၼ်းၼႃႇ ပေႃးမၼ်းပေႃးဢဝ်တၢႆၼႆ ယုင်ႈၵႂႃႇၸူးပီႈၸူးၼွင်ႉမၼ်းၼမ်ၼမ် ပေႃးဢဝ်တၢႆ ယူႇၵမ်ႇႁၼ်မႃး ယႃႇပေဢဝ်တၢႆၼႃႇ။ ႁဝ်းၵေႃႈဢမ်ႇဢဝ်တၢႆၼေႃႈ သူၶႂ်ႈႁူႉ။ သင်ၸိူဝ်ႉမိူဝ်ႈႁဝ်းဢမ်ႇထိူင်းၼႆတႄႉ ဝၢင်းယဝ်ႉ ၶွၼ်ႉသၵ်းၸပ်းယဝ်ႉဢႃႈ သူဝႃႈ။ ပဵၼ်သင် ဝႆႉၼၼ်ႉလူးၵွၼ်ႇၼႆႉ။ ၽိူဝ်ႇၵမ်းၼၼ်ႉလႄႈ ၸၢႆးဢိူၺ်းၼေႃႈ တိုၵ်ႉၵႂႃႇတဝ်ႈတဝ်ႈမႃး ထိုင်မႃးတၢင်ႇဝၼ်းၼႃႇ ၶႃၽူဝ်မေးဢုပ်ႇၵၼ်ဝႃႈ ႁၢႆး ဝၼ်းၼၼ်ႉ ဝၼ်းၼၼ်ႉၵေႃႈ ပဵၼ်တူဝ်ၼႆႉလၢႆလၢႆ သူဝႃႈ။ တႃႇႁဝ်းၸီႉသႂ်ႇဢႃႈ ၼႂ်းဢၢင်ႇႁၢင်ႈၼႆလႄႈ ဢဝ်မိူဝ်းဝႆႉၽႂ်ၸွႆႈၶႃႈႁိူၼ်းႁၢင်ႈႁိုဝ် ၵွႆႁၢမ်းၽွင်ဢၼ်ၼႆႉႁိုဝ်။ ဢိူဝ်ႈ ၼၼ်ႉၵေႃႈလီဢိူဝ်ႈ။ ပေႃးမၼ်းယႂ်ႇမႃး ႁၢင်ႈၵွႆႁဵတ်းၼမ်ႉၽိတ်းယဝ်ႉ။ လီဢိူဝ်ႈ။ ပေႃးၼၼ် ဢဝ်သႂ်ႇၼႂ်းဢၢင်ႇႁၢင်ႈလႄႈ ဝႃႈၼၼ်။ ၶႃၽူဝ်မေးၵေႃႈ တေဢဝ်သႂ်ႇၼႂ်းဢၢင်ႇႁၢင်ႈဢွၼ်ႇၶႃၼေႃႈ။ ဢဝ်မိူဝ်းဝႆႉ ၵႃႈၸႂ်ႁူဝ်ၸႂ်ၶႃႈ ၵမ်းၼႆႉ ႁႃဢဝ်ႁၢမ်းၽွင်ၽွင်ဢၼ်မႃးဢွႆႇ ပၼ်ဝၼ်းလႂ်ၵေႃႈဢမ်ႇယႂ်ႇ ဝၼ်းလႂ်ၵေႃႈဢမ်ႇယႂ်ႇ ပဵၼ်ပႃတႅပ်းတႃလႅင်ဢွၼ်ႇ ၶၢင်ႈလိူင်ၵိၼ်ယိင်းၼႆၼႆႉ တႃလႅင်ၸိုင်ႈယိင်းၼႆႉ ပႃတႅပ်းၶၢင်ႈလိူင်ၶႃႈတႃလႅင် လူၺ်းၵႂႃႇလူၺ်းၶိုၼ်းၼၼ်ႉၼႃႇ ဝၼ်းလႂ်ၵေႃႈဢမ်ႇယႂ်ႇ ဝၢင်းၵမ်းၼႆႉ လႆႈလိူၼ်ပၢႆ 7 ဝၼ်းၼေႃႈ။ ႁႂ်ႈလႆႈလိူၼ်ပၢႆ 7 ဝၼ်း ၼၢင်းၵေႃႈမႃးၸဵၼ်းၸႃးတူၺ်းၵမ်းၼႆႉ ဢေႃႈ ပေႃႈၵဵပ်းမႄႈၵဵပ်းၵဝ် ပေႃႈလဵင်ႉမႄႈလဵင်ႉၵဝ်ၼႆႉ ပေႃးၵဝ်ၼၢၼ်းဢွၵ်ႇ ပေႃးၼႆၸိုင် သမ်ႉတေထုၵ်ႇၵႃႈႁၢမ်းၶႃၶႅၼ်းၼမ်ယဝ်ႉ။ ဝၼ်းၼၼ်ႉ ဝၼ်းၼၼ်ႉၵေႃႈ ဢဝ်ႁၢမ်းမႃးဢွႆႇ ဝၼ်းၼၼ်ႉ လမ်းဢဝ်ႁၢမ်းမႃးဢွႆႇ ႁဵတ်းၼႆ တေတုၵ်ႉၶယၢပ်ႇၽိုတ်ႇၽၢၼ် ယၢပ်ႇၽိုတ်ႇၶၢၼ်ၸႂ်ႁင်းၵူၼ်းထဝ်ႈ ၵဝ်တေဢွၵ်ႇႁေလူးၵွၼ်ႇ ၵဝ်တေဢွၵ်ႇႁေလႄႈ မိူဝ်းၶဝ်ႈႁူင်ၽၵ်းပႂ်ႉၶႃလူးၵွၼ်ႇဢေႈ။ ပေႃးၶႃမႃးၵေႃႈ ၵွႆးၶိုၼ်းၶဝ်ႈၶၢပ်ႈပႃၵဝ်ဢေႈ ၵဝ်တေလုၵ်ႉဢွၵ်ႇမႃး လုမ်းလႃး တီႈၵိၼ်တီႈၼွၼ်းသွင်ၶႃၵွၼ်ႇၵႂႃႇၼႆ။ ၼၢင်းၵေႃႈဢွၵ်ႇမႃးတႄႉ ဢွၵ်ႇမႃးၼႂ်းၶၢပ်ႈပႃၼၼ်ႉႁေလႄႈ မႃးမိူဝ်းၶဝ်ႈႁူင်ၽၵ်းၼေႃႈ ၶဝ်ႈၵေႃႈၶဝ်ႈၶႃၵဝ်ၼႃႇ မႃးႁုင်ပၼ်ၼႄ ၵမ်းၼႆႉ ထူဝ်ႇၼဝ်ႈ ထူဝ်ႇၼဝ်ႈၶႃ မႃးၸေႇတမ်ၼမ်ႉၽိတ်ႉပၼ်ၼႄ ၸေႇၸေႇၸုင်ႇၸုင်ႇယဝ်ႉ ႁိူၼ်းဢဝ်ပတ်းလီလီငၢမ်းငၢမ်း ၵမ်းၼႆႉ ၼၢင်းၶိုၼ်းၶဝ်ႈၼႂ်းၶၢပ်ႈပႃၵႂႃႇယဝ်ႉလူး။ ၵမ်းမၼ်းလႃႈမႃးၵၢင်ဝၼ်းၼေႃႈ လႅတ်ႇမႆႈမႃးယဝ်ႉ ၵမ်းၼႆႉ ၽူဝ်ၵေႃႈၶႂ်ႈၵိၼ်ၶဝ်ႈဢႃႈ မေးၵေႃႈၶႂ်ႈၵိၼ်ၽၵ်း ၽူဝ်ၵေႃႈၶႂ်ႈၵိၼ်ၽၵ်း မေးၵေႃႈၶႂ်ႈၵိၼ်ၶဝ်ႈ ၵမ်းၼႆႉ ၼႆၼႆႉဢႃႈ ပႆႇမိူဝ်းဢႃႈသူ မိူဝ်းၶႂ်ႈၵိၼ်ၶဝ်ႈဢႃႈ။ ၶႂ်ႈၵိၼ်ၵေႃႈမိူဝ်းသူၵေႃႈ သမ်ႉလူဝ်ႇမိူဝ်းၵႅင်ႁႂ်ႈၵွၼ်ႇမေႃႈ ၼၢၼ်းလႆႈၵိၼ်ဢႃႈ သူၶႂ်ႈ။ မိူဝ်းဢႃႈ မိူဝ်းဢႃႈ ၶူဝ်းမႃးယဝ်ႉၵေႃႈ ၵမ်းၵွႆႈၶိုၼ်းမႃးၼွႆႉသူၵေႃႈ ယဝ်ႉၵေႃႈ တၵ်ႉၶၼႃႇၼႆႉၵွၼ်ႇ။ ၵမ်းၼႆႉ ႁႃၽူဝ်မေးၵေႃႈ တၵ်ႉၶူဝ်းပိူၼ်ႈၼႆလႄႈ ပႂ်ႉၶိုၼ်းမိူဝ်းလူးၼေႃႈ။ ၽိူဝ်ႇမိူဝ်းတူၺ်းၶွင် ဝႃႈၶဝ်ၽၵ်းႁႂ်ႈႁူမ်ႇပႅတ်ႈမူတ်းယဝ်ႉလူး။ ၼၢႆးၼႆႉ ၶဝ်မႃးတဝ်ႈႁိူၼ်းႁၢၼ်ၼႆႉဢႃႈ ၼႆႉႁိုဝ် ႁၼ်ႁွႆးတိၼ်ၼႃႇ ႁွႆးတိၼ်မၼ်းတဵမ်ႁၼ် ၶဝ်ၽၵ်းၵၼ်မႃး။ မႃးမူၺ်ႉမႃးၵႅင်ဝႆႉမူတ်းယဝ်ႉ။ တမ်ၼမ်ႉၽိတ်းဢႃႈၼႆႉ ၵပ်းၽၵ်းၼွၵ်ႇၸႃႉႁႂ်ႈသူတူၺ်း။ ၶဝ်ႈႁုင်ဝႆႉယဝ်ႉ ၼႆ။ ဢလူဝ်း တၢင်းတွင်ႉမႆႈၼႆႉ ဢဝ်လင်မႃးႁုင်ၵေႃႈ တူၺ်းၶဝ်ႈသၢၼ်ႁၢၼ်ႉၵွၼ်ႇၼႃႇ။ ႁူႉ ဢဝ်ၶဝ်ႈႁၢၼ်ႉႁုင်ၵေႃႈမႃး။ သႅၼ်မီးၵႄႈ။ ဢၢႆႈၼေႃႈ ၽိူဝ်ႇသေၵူၼ်းထဝ်ႈတၢင်းမႆႈၶဝ် သမ်ႉမီးၵူၼ်းမိူဝ်းၶဝ်ႈမိူဝ်းၽၵ်းပၼ်ၼႆႉ ၵျႃႉသူ ၵိၼ်ဢႃႈၼေႃႈ ၵိၼ်ဢႃႈ။ ၸႂ်ႈၼႆၼႆႉ ႁဝ်းဢမ်ႇတွၼ်ႉမီးလႄႈမီးၼႆႉ ၸႂ်ႈယူႇ။ ၼႆႉႁိုဝ် ယူႇပိူၼ်ႈသႂ်ႇယႃႈၶီႈႁေယူႇ ၵမ်းမႃးႁၢမ်ႈတၼ်းၸၢင်ႈဝႆႉၶူဝ်း ၼင်ႈထူဝ်း ၼင်ႈထူဝ်း တေႃႇႁူလွင်ႈယဝ်ႉယူႇ။ လႃႈလီႈမီးလူင်ၼႆႉ ၶဝ်ၽၵ်းမႃးမိူဝ်ႈပၢၼ်ၸိူင်ႉၼႆၼႆႉ ၵူဝ်မီးယႃႈၶီႈႁေၵေႃႈ ဢမ်ႇၶႂ်ႈႁဵတ်းၵိၼ်ၵေႃႈ ၵႆယဝ်ႉဢႃႈ ၵႆယဝ်ႉဢႃႈ ၶိင်းၸၢင်ႈသၵ်ႉ သုတ်းတီႈႁဝ်းဝႃႈပဵၼ်ၶိင်းၸၢင်ႈသၵ်ႉ ၼၢႆးၸၢင်ႈသၵ်ႉဢႃႈ ၸၢင်ႈၵူဝ်ႁႅင်းဢႃႈ။ ႁဝ်းသၵ်ႉၶူဝ်းပိူၼ်ႈၵေႃႈ မၼ်းၵေႃႈပိူဝ်ႈ ၼုၵ်ႉၶီႈၼုၵ်ႉယဵဝ်ႈပိူၼ်ႈ ၼုၵ်ႉႁိုင်ၼုၵ်ႉၶႆးပိူၼ်ႈ ႁဝ်းလႆႈသၵ်ႉဢၼ်ၸႃႉ။ ပေႃးပဵၼ်ၶူဝ်းၵေႃႈ သၵ်ႉတီႈယဝ်ႉလူး သူၵေႃႈ ၶီႈႁေသၵ်ႉ ႁေၶီႈႁေသၵ်ႉတီႈယဝ်ႉလူး ၶီႈတွမ်ႉမႃးတူၺ်းၼႆႉ သူၵေႃႈ ဢဝ်ဝႃႈလႄႈ ပေႃးၼၼ်ၼေႃႈ ၵူဝ်မေးၵေႃႈ ဢွၼ်ၵၼ်ၵိၼ် ပၼ်မၼ်းပဵၼ်ၸႂ်ပဵၼ်ၶေႃးဝၢၼ်ဢဝ်ဝႆႉ ၵွႆးၵိၼ်ၵွႆးဝၢၼ် ၵွႆးၵိၼ်ၵွႆးဝၢၼ်ဢႃႈလူး တၼ်းၼႆႉ ၵေႃႉၶႃႈသွင်ၵေႃႉသွင်ထဝ်ႈ ၵိၼ်ၶဝ်ႈမေႃႈသမ်ႉ ပေႃးဢမ်ႇၶႂ်ႈၵိုတ်းလီဢိတ်းၼႆ တွင်ႉၵေႃႈဢမ်ႇၵႂ်ႈ သမ်ႉဝၢၼ်တႄႉဝၢၼ်ဝႃႈဢႃႈလူး ၼႆ ၵိၼ်တၢၼ်ႇၼၼ်ႉၵွႆး ၵုမ်ႇတင်းဝႃႈ ၶိုၼ်းၵႂႃႇလွႆးၶူဝ်း ၶမ်ႈမႃးၵေႃႈ ဢမ်ႇတွင်ႉမႆႈထႅင်ႈ မိူဝ်ႈလႅင်းမႃး မိူဝ်ႈၽုၵ်ႈၵႂႃႇထႅင်ႈ ၼၢင်းဢွၵ်ႇမိုဝ်း ပေႃးၼၢင်းဢွၵ်ႇမိုဝ်း သမ်ႉပွၵ်ႈၶိုၼ်းမႃး သမ်ႉပေႃးမႃးၵိၼ်ၶဝ်ႈၼႂ် မႃးတူၺ်းၵႃႈလႂ်ၵေႃႈ သမ်ႉမီးၶဝ်ႈမီးၽၵ်းဝႆႉ ႁဵတ်းၼႆတိၵ်းတိၵ်းလႄႈ ၵေႃႈမႆႈ 3 ဝၼ်း 7 ဝၼ်းမႃးယဝ်ႉၼေႃႈ ၶႃၽူဝ်မေးမႃးတိုင်ႇပၢင်ႇၵၼ်ၼႆၵေႃႈမႆႈ ၼႆၼႆဢႃႈ မိူဝ်ႈၽုၵ်ႈသူၵႂႃႇလွႆးၶူဝ်းၼႃႇ သူလႄႈၵႃႈၽုၵ်ႈ ၵႂႃႇတႄႉၵႂႃႇၼႃႇ ၵေႃႈတေပႂ်ႉငွႆးတူၺ်းၵွၼ်ႇ မႃးႁဵတ်းၶဝ်ႈႁဵတ်းၽၵ်းၼႆလူးၵွၼ်ႇ မၼ်းပဵၼ်မဵဝ်းဢီႈသင်တႄႉတႄႉသူဝႃႈ လႆႈပဵၼ် 7 ဝၼ်း တႄႉတႄႉၼႆ တိၵ်းတိၵ်းၼႆဢႃႈ။ ႁဝ်းၵေႃႈၵႃႈတေငွႆးတူၺ်း သူၵေႃႈၵႃႈလူး ႁဝ်းတေငွႆး ႁဝ်းငွႆးၼေႃႈ ႁဝ်းငွႆး။ ပေႃးထၢင်ႇဝႃႈ ၵေႃႉလႂ်ၵေႃႉငွႆး ၶူဝ်းပိူၼ်ႈၼၼ်ႉ ႁႃးတေႁိုင်ယဝ်ႉလႃႈ။ ယဝ်ႉၵေႃႈ ဝႆႉၵႃႈၼၼ်ႉ သူဝႃႈ လႃႈတၢၼ်ႇတၢၼ်ႇၵေႃႈ ၵႂႃႇလွႆးၸွမ်းၵၼ် ပေႃးငွႆးၵေႃႈ ငွႆးၸွမ်းၵၼ် ပေႃးလႆႈၵေႃႈ လႆႈၸွမ်းၵၼ်။ မၼ်းပဵၼ်ဢၼ်လႂ် သူဢမ်ႇၶႂ်ႈပၼ်ႁဝ်းငွႆးဢႃႈ။ မၼ်းပဵၼ်ဢၼ်လႂ် သူဢမ်ႇၶႂ်ႈပၼ်ႁဝ်းငွႆးဢႃႈ။ ဢၼ်ၼႆႉ သူၸဵၼ်းၸႃးတူၺ်းလီလီလူး။ သူၵေႃႈ ၸဵၼ်းၸႃးတူၺ်းလီလီလူး။ မဵဝ်းၵႃႈၵူၼ်းၸၢႆးၼႆႉ သူငွႆးၼႆႉ မၼ်းသင်ႇတူဝ် မၼ်းသင်ႇတေႃႇ မႃးတေႃႇတႃႇသႃႇပဵၼ် ၸေႇၸိူဝ်ႉၸေႇမဵဝ်းၼႆႉ တေႃးသသူဢမ်ႇယိူၼ်ႉလႆႈ ၵူဝ်သူပေႃႉ ၵူဝ်သူႁႅမ်။ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇပေႃးဢမ်ႇႁႅမ်သင် သူၶႂ်ႈႁူႉ။ ဢၼ်ႁဝ်းတႄႉ ႁဝ်းဢမ်ႇၶႂ်ႈပၼ်သူငွႆးၵေႃႈ ပိူဝ်ႈၸိူင်ႉၼႆ ဢၼ်သူဢမ်ႇၶႂ်ႈပၼ်ႁဝ်းငွႆးလူး။ ဢၼ်ႁဝ်းဢမ်ႇၶႂ်ႈပၼ်သူငွႆးတႄႉ ႁဝ်းၵူဝ်မၼ်းပဵၼ်မၼုၵ်ႉသ ပုရိသ ပဵၼ်ၵူၼ်းၸၢႆးၸႅတ်ႈ ၵူၼ်းၸၢႆးၸၢင်ႇ ၼႃႈပၢင်ႇတႃသႂ် မႃးမိူဝ်ႈၶဝ်ႈမိူဝ်ႈၽၵ်းဝႆႉႁိူၼ်းၼႃႈ ပေႃးသူႁၼ် ပေႃးၼႆ ႁဝ်းတၵ်ႉၵႂႃႇလွႆးၶူဝ်း သူဢမ်ႇတေဢုပ်ႇၵၼ်ၵဝ်းၵၼ်ၵႆႁိူၼ်း။ ဢၼ်ၼႆႉ ႁဝ်းဢမ်ႇၶႂ်ႈသၽေႃးလႆႈ ၵူဝ်မၼ်းပဵၼ် မိူၼ်ၵၼ်ၼႃႇ မိူၼ်ၵၼ် ႁဝ်းၵေႃႈၼႃႇ တီႈၵၼ် မိူၼ်ၵၼ်ၼႃႇ သူၵေႃႈ ဢၼ်ၼၼ်ႉဝႃႈ ၵူဝ်သူပဵၼ်တေႃးသမေႃးႁ မႃး ႁဝ်းဝႃႈလႄႈၼေႃႈ ၵေႃႈဢမ်ႇၵႂႃႇၼၼ်ႉၵေႃႈ ႁဝ်းၵႂၢမ်းႁၢင်ႈလီ ႁဝ်းဢမ်ႇၵႂႃႇယႃႉ တီႈတႄႉ ႁဝ်းၵူဝ်ပဵၼ်မႄႈယိင်းလႄႈ မႃးမိူဝ်ႈမႃးၵႅင်ႁိူၼ်းႁဝ်းၼႆႉ ၵူဝ်သူဢုပ်ႇၵၼ်ၵဝ်းၵၼ် ႁဝ်းမႃးႁၼ်လုၵ်ႈၵုမ်ႇလၢႆးၶူဝ်းဝႆႉ ၸႃႉမဵဝ်းပိူၼ်ႈ သူဝႃႈ ပေႃးထၢၼ်ႇၼၼ်ႉၼႆႉ ငွႆးၵၼ်ယဝ်ႉ ငွႆးၵၼ်ယဝ်ႉၼေႃႈ ငွႆးတူၺ်းၵၼ်ၼႃႇ ဢၼ်ၼႆႉၵေႃႈ ၼႃႈယူႇၼႂ်းပႃႇယိင်းၼေႃႈ။ ၶႃႈၵေႃႈ ႁဵတ်းၵႅင်လူင်းႁိူၼ်းၵႂႃႇၵေႃႈမႄႈ ၶိုၼ်းမႃးယူႇတၢင်းႁွင်ႇၸွႆးၶႃႈ ၶႃႈတၢင်းႁွင်ႇၼေႃႈ မၼ်းၼင်ႈပႂ်ႉတႃႇလၢင်ႇၼေႃႈ ၼၢင်းၵေႃႈ ၸဝ်ႈၸႂ်ႈဢွၵ်ႇမႃးယဝ်ႉ ဢွၵ်ႇမႃးၶွၵ်ႈၶႅၵ်ႇၼႆဝႃႇ ၶွၵ်ႈၶႅၵ်ႇ ပေႃးၼႆၵေႃႈ လူဝ်ႇၼႃႇၵမ်းၼႆႉ ႁႂ်ႈလႄႈ ပေႃးၼႆ မေးၵေႃႈႁၼ်ဢႃႈ ၽူဝ်ၵေႃႈႁၼ်ဢႃႈ ၽူဝ်ၼႆႉ ၽူဝ်မၼ်းၵေႃႈႁၼ်ယဝ်ႉ ၽူဝ် ၽူဝ်မၼ်းတိုၵ်ႉဢႃးမူႇ တိုၵ်ႉတူၺ်းယူႇၼေႃႈ သူပ်းတိုၵ်ႉပူ ပႆႇဝႃႈၸႃႉ ပႆႇဝႃႈလီ မေးမၼ်းၼႆႉ တႄႉတႃမိုဝ်းႁႆႈလင်ၽူဝ်ၵမ်းလဵဝ် ၼႆဝႃႈ ဢီႈသင်ဢႃႈ သူတူၺ်းႁႃႉ ၶဝ်တူၺ်း ၽႂ်မႃးတဝ်ႁိူၼ်းႁႃႉၵေႃႈၼႆၵႂႃႇ ၼၼ်ႉၼႃႇ လုၵ်ႉၼႂ်းပႃႇဢွၵ်ႇမႃးဝႃႈသူ ၶဝ်ဝႃႈလႄႈ ၶွၵ်ႈၶႅၵ်ႇၼႆၶႃႈ မၼ်းၼင်ႈတွၵ်ႇသွၵ်ႈပႅၼ်ႇတွၵ်ႇႁႃႉၼႆယဝ်ႉလူး ၼၢင်းလုၵ်ႉလႂ်မႃးလႃႇ ၼၢင်းပဵၼ်ၽီဢႃႈ ပဵၼ်ၵူၼ်းဢႃႈ ဢေႃႈ ၶႃႈပဵၼ်ၵူၼ်းဢေႃႈ ပဵၼ်ၵူၼ်းၼႆလႄႈ မႃးတႄႇၼႂ်းၶႃႈပႃႇၼႆႉဢေႃႈ လုၵ်ႉမိူင်းၽီလူင်းမႃးဢေႃႈ လုၵ်ႉမိူင်းၽီလူင်းမႃးၵွၼ်ႇဝႃႈသူ ႁဵတ်းလႄႈၼၢင်းမႃးတႄႇၼႂ်းပႃႇလႃႇ လုၵ်ႉမိူင်းၽီလူင်းမႃး ဢေႃႈ ၸၢတ်ႈၵွၼ်ႇတိုၼ်းပဵၼ်ၵူၼ်းထုၵ်ႇလီၶမ်ၶွင် ပေႃႈလဵင်ႉမႄႈလဵင်ႉႁဝ်း ဢေႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ ပေႃႈလဵင်ႉမႄႈလဵင်ႉႁဝ်းၶႃႈ ပဵၼ်သထေး ဢမ်ႇလူမ်တၢၼ်းၶႃႈဢေႃႈ။ ၵွပ်ႈတႄႉဝႃႈ မီးသိၼ်ဝႆႉဢေႃႈ။ ၶႃႈၼႆႉ သမ်ႉပဵၼ်လုၵ်ႈလဵင်ႉပေႃႈ လုၵ်ႈလဵင်ႉမႄႈလဵင်ႉ လုၵ်ႈလဵင်ႉၶႃႈဢေႃႈ။ ၶႃႈပဵၼ်လုၵ်ႈလဵင်ႉၼႆလႄႈ သမ်ႉဢဝ်လူႇဢဝ်တၢၼ်းတီႈၼႆႈ ၵမ်းၼႆႉ မုၼ်ႁၢႆၼမ်သဵင်ႈလႄႈ မိူဝ်းၸၢင်ႈမိူင်းၽီလႄႈ ၶိုၼ်းလူင်းမႃး တေမႃးတႅၼ်းၼႆႉဢေႃႈ။ တေမႃးတႅၼ်းၼႆႉ ပေႃႈၵဵပ်းမႄႈၵဵပ်းႁဝ်းၶႃႈဢေႃႈ။ တေဢဝ်သင်တႅၼ်းၼႃႇ ၼၢင်းပဵၼ်ပႃဝႆႉ။ ဢေႃႈ ဢၼ်ၼႆႉတႄႉ ပေႃးဝႃႈ သထေးမိူင်းၵႆၶဝ်မႃးၼႆၵေႃႈ ဢဝ်ၶႃႈၼႆႉၶၢႆပၼ်ပိူၼ်ႈဢေႃႈ။ ပေႃးပေႃႈမႄႈသတ်း ပေႃးပေႃႈမႄႈပူႇၸၢင်ႈသၵ်း ၼၢႆးၸၢင်ႈသၵ်း ၶႃႈလႆႈၼမ်ၵေႃႈ ယွၼ်းဢဝ်တီႈပိူၼ်ႈဢေႃႈ။ ၶႃႈတေၵႂႃႇယူႇလူၺ်ႈပိူၼ်ႈဢေႃႈ။ ပေႃးဢမ်ႇႁဵတ်းၼၼ် တေမီးၵၼ်ၶႃႈ။ ထုၵ်ႇလီသင်ႇသရႃႇၼႆႉ မၼ်းၼမ်ၼႃႇယဝ်ႉဢေႃႈ။ ၶႃႈတေတႅၼ်းပၼ် ဢၼ်ပဵၼ်ၼီႈ ပေႃႈလဵင်ႉမႄႈလဵင်ႉႁဝ်းၶႃႈ ၸၢတ်ႈၵွၼ်ႇၼၼ်ႉဢေႃႈ။ ဢေႃႈ ၸၢတ်ႈၵွၼ်ႇႁဝ်းၼႆႉ ပဵၼ်သထေးၼႆႁႃႉ။ ၸႂ်ႈဢေႃႈ။ ဢေႃႈ ၼေႃႈ ဢမ်ႇမီးတႃႇၼၼႆႁႃႉ။ ၸႂ်ႈဢေႃႈ မီးတႃႇၼ မီးသီႇလၵူၺ်းဢေႃႈ။ ဢေႃႈ ၼေႃႈ ၸႂ်ႈၼေႃႈ ၼၢႆးၼႆႉၼေႃႈ။ ယဝ်ႉ မႂ်းၼၢင်းတေၶိုၼ်းၶဝ်ႈၶၢပ်ႈပႃယူႇႁႃႉ။ ၶဝ်ႈဢေႃႈ။ ပေႃးဝႃႈၶႃႈတေၶဝ်ႈၶၢပ်ႈပႃၶိုၼ်းၼႆၼႆဢေႃႈ။ ပေႃးမိူင်းလႅင်းမႃးၼႆ ပေႃးပေႃႈမႄႈၶႃႈၵႂႃႇ လွႆးၶူဝ်းလွႆးလဵင်းၼႆ ၶႃႈတေဢွၵ်ႇမႃးမိူဝ်းၶဝ်ႈႁူင်ၽၵ်းၼႆဢေႃႈ။ ပေႃးဢွၵ်ႇမႃးမိူဝ်းၶဝ်ႈႁူင်ၽၵ်းယဝ်ႉ ၶႃႈတေၶိုၼ်းၶဝ်ႈၶၢပ်ႈပႃႁႄႉၼႆဢေႃႈ။ ဢေႃႈ ပေႃးဝႃႈႁႃလူႇငိုၼ်းမိူဝ်ႈလႂ်ၵေႃႈ ႁဝ်းၵႂႃႇၶၢႆပၼ်သထေးမိူဝ်ႈၼၼ်ႉၼႆႁႃႉ။ ၸႂ်ႈဢေႃႈ။ ၸူမ်းယဝ်ႉ ၸူမ်းယဝ်ႉ ၸႂ်သိူဝ်းယဝ်ႉ။ ၵမ်းၼႆႉတႄႉ ၸူမ်းယဝ်ႉ။ လီယဝ်ႉႁေး။ ၵႃႈၼၼ်ႉၼႆႉ ႁႃႉ လွႆးၶူဝ်း ၵမ်းၼႆႉ လုၵ်ႈၵဵပ်းႁႃး တေမိုဝ်းတေၵႅင်ပၼ်ၵႂႃႇ ၶႃၽူဝ်မေးၵေႃႈ ၵႂႃႇလွႆးၶူဝ်း ၵမ်းၼႆႉၼေႃႈ။ ၶႃႈလွႆးၶူဝ်း ၼၢႆးၸၢင်ႈသၵ်း ဝတ်ႉဝႃးမေႃႇဢိၼ်း ဢိၼ်းၽင်ႇၼမ်ႉႁွမ်ၼႃႇလူး။ မၼ်းဝႃႈ ၸႂ်ပျေႃႇတႄႉၸႂ်သိူဝ်း ၸၢင်ႈၵႂႃႇထဝ်ႈထိုဝ်ယိူဝ်းၵူၺ်းယဝ်ႉ ၵမ်းၼႆႉ တေလႆႈပူၼ်ႉတၢင်းၽၢၼ်ၼႆႉ ၼႆဝႃႈ။ ဢမ်ႇမီးလုၵ်ႈမီးလၢၼ်ၵေႃႈ ၸင်ႇသမ်ႉမီးလုၵ်ႈပႃလႆႈ တေလႆႈမီးလုၵ်ႈပႃမႃး။ ပေႃးပိူၼ်ႈသထေးတၢင်ႇတီႈ သီႇလႅၼ်ႁွတ်ႈမိူင်းႁဝ်း ႁွတ်ႈမိူင်းႁဝ်း တေလႆႈၵႂႃႇၶႃႈ တေမီးငိုၼ်းမီးၶမ်းၼေႃႈ ၼေႃႈ ၶိင်းၶဝ် ႁဵတ်းၼႆ။ ယႃႇပေၼွမ်းၼႄး ၵူဝ်ပိူၼ်ႈႁူႉမႃး။ ပေႃးပိူၼ်ႈႁူႉၵေႃႈ မၼ်းဢဝ်ၵႂႃႇလၢႆ ၵၼ်လႆႈၶၢႆမိူဝ်ႈဝႃး မႂ်းမွႆးၵမ်းၼႃႇ ၼၢႆးၸၢင်ႈသၵ်း မီးၵေႃႈႁၼ်မႃး ဝၢင်းဝၢင်းဝၢင်းယဝ်ႉ ဝႆႉၵႃႈၼၼ်ႉၼေႃႈ။ ၵမ်းၼႆႉ ထွမ်ႇၶႅမ်ႉၶႅမ်ႉ ၵမ်းၼၼ်ႉ ၽူဝ်မၼ်းၼၼ်ႉ သမ်ႉမႃးၵိူတ်ႇၵႃႈလႂ်လႃႇ မႃးၵိူတ်ႇတီႈႁေႃၶမ်းမိူင်းပႃႇရႃႇၼသီ။ ၽူဝ်မၼ်းၼၼ်ႉ မႃးၵိူတ်ႇပဵၼ်လုၵ်ႈၶုၼ်ႁေႃၶမ်းလူင်မိူင်းပႃႇရႃႇၼသီ။ ယႂ်ႇမႃးၵႃႈသုင်မႃးယဝ်ႉ ၵမ်းၼႆႉ သမ်ႉၵႂႃႇဢဝ်ဢူၺ်းၵေႃႉလီ ၸိုဝ်ႈဝႃႈ သုဝၼ်ႇၼသထေးဝႃႈ ဢဝ်မႃးပဵၼ်ဢူၺ်းၵေႃႉလီၵၼ် လႄႈတင်းၶုၼ်ႁေႃၶမ်း လႄႈတင်းသထေး လႄႈပဵၼ်မၢင်ႇသၢၼ်းၵၼ် ဢူၺ်းၵေႃႉၵၼ် ယူႇလူၺ်ႈၵၼ် ႁဵတ်းၵေႃႉၵၼ်ၼၼ်ႉၼေႃႈ။ ၵမ်းၼႆႉ ၶဝ်လႆႈဝႆႉၵတိသဵတ်ႈၸႃႇၼိူဝ်ၵၼ်ၼႃႇ။ သထေးၼႆဝႃႈ ပေႃးမိူဝ်းၼႃႈမႃး ပေႃးၵဝ်ပဵၼ်ၶုၼ်ႁေႃၶမ်းၼႆ သထေးၵေႃႈ ယႃႇၽၢတ်ႇယႃႇယၢၼ်ၵဝ်ၼႃႈ။ ႁႂ်ႈႁႃးပဵၼ်ပီႈၼွင်ႉၵၼ် ႁႂ်ႈႁႃးဢွၼ်ၵၼ်ယူႇဢွၼ်ၵၼ်ၵိၼ်။ ၸဝ်ႈၵဝ်ႇပဵၼ်သထေး ၵဝ်ပဵၼ်ၶုၼ်ႁေႃၶမ်း။ မိူဝ်းၼႃႈမႃး ႁႃးပေႃးလႆႈၶျၢမ်းသႃႇၸွမ်းၵၼ်ၵႂႃႇၵေႃႈ တီႈယူႇၵဝ်ႁေႃၶမ်းၼႆႉ ၸဝ်ႈၵဝ်ႇၶႂ်ႈၶိုၼ်ႈမိူဝ်ႈလႂ်ၶိုၼ်ႈ ၶႂ်ႈလူင်းမိူဝ်ႈလႂ်လူင်း ဢမ်ႇပၼ်ဢပျၢတ်ႈဢၼႃႇ ၶႂ်ႈၵႂႃႇမိူဝ်ႈလႂ်ၵႂႃႇ ၶႂ်ႈမႃးမိူဝ်ႈလႂ်မႃး ပဵၼ်ၼင်ႇၼၼ်ၼႆ ၶႃႈလၵ်ႉၵၼ်ၵၼ်ၼႃႇၼေႃႈ။ ယႂ်ႇမႃး ၵမ်းၼႆႉ ယႂ်ႇမႃး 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 ၵမ်းၼႆႉ ဢသၢၵ်ႈၸဝ်ႈၶုၼ်ႁေႃၶမ်းၼၼ်ႉ ၸဝ်ႈမၢင်းသႃးၼၼ်ႉ ၸိုဝ်ႈမၼ်းၸဝ်ႈဝႃႈ မၢင်းသႃးၼႆႉ သုဝၼ်ႇၼၶတ်ႉတိယၵုမ်ႇ ယႃႇမႃႇဝူင်ႇသႃႇမၢင်းဝႃႈ ယႂ်ႇမႃး ယႂ်ႇမႃး ၵမ်းၼႆႉၼေႃႈ ဢသၢၵ်ႈလႆႈ 17 18 19 ၸမ်သႃႇမႃး ၵမ်းၼႆႉ ပေႃးၽႃႉၶႃႈမႄးတေႃႇသမ်ႉ တေဢဝ်ၽုၵ်ႇၼိုင်ႈ ၶျွင်ႈမင်ႇၵလႃႇဝႃႈ တေဢဝ်ၽုၵ်ႇၼိုင်ႈ ၶျွင်ႈမင်ႇၵလႃႇၼေႃႈ။ ၵမ်းၼႆႉ ၵႂႃႇႁႃမႄႈယိင်းမႃးၼႄမၼ်းၸဝ်ႈ ၵေႃႉလႂ်ၵေႃႈဢမ်ႇၸႂ်ႈ ၵေႃႉလႂ်ၵေႃႈဢမ်ႇၸႂ်ႈၼေႃႈ။ ၵမ်းၼႆႉ ၸွင်ႇမီးလုၵ်ႈၶဝ်ပုင်ႇၼႃးဝႃႈ လုၵ်ႈၶဝ်ပုင်ႇၼႃး သၢမ်ၵေႃႉပီႈၼွင်ႉ သၢမ်ၵေႃႉပီႈၼွင်ႉၼႆႉ ဢဝ်မႃးဢၢပ်ႈပၼ်မၼ်းၸဝ်ႈဢႃႈ။ တေဝႃႈ ၸဝ်ႈတေလႆႈဢဝ်ၼၢင်းပုင်ႇၼႃးၼႆႉ ႁဵတ်းလုၵ်ႈႁဵတ်းမေးၸဝ်ႈဢႃႈ။ မိူဝ်းၼႃႈမႃး ပေႃးၸဝ်ႈဢဝ်လုၵ်ႈဢဝ်မေး ပေႃးၼႆ ၸဝ်ႈတေဝႃႈ ၼင်ႈဝၢၼ်ႈၼင်ႈမိူင်းၼႆ ၸဝ်ႈၵေႃႈဢမ်ႇပႅင်ႇသႅင်ႇ ၸဝ်ႈပႆႇၸၢင်ႈၼင်ႈဝၢၼ်ႈၼင်ႈမိူင်း ပေႃးၸဝ်ႈဢဝ်မေးၼႆဝႃႈ လႄႈၸဝ်ႈမၼ်းၸဝ်ႈဢဝ်မေး မၼ်းသမ်ႉၶႂ်ႈလႆႈဢိတ်းဝႃႈ ၼၢင်းပုင်ႇၼႃး ဝၢင်းပေႃႈၶႃႈပေႃႈ ၶႃႈပဵၼ်ၶႂ်ႈလႆႈဢိတ်းလႃႈပေႃႈ ၼႆဝႃႈ။ ၶႂ်ႈလႆႈၵေႃႈလႆႈ ဢဝ်မႃး ၸႂ်ႈႁိုဝ် ၼႆဝႃႈ။ ၵဝ်ၵေႃႈ ၵႄႇလဝ်ႈထဝ်ႈၶိင်းဝႃႈ ပေႃးလုၵ်ႈၵဝ်ဢမ်ႇဢဝ်လုၵ်ႈ ဢမ်ႇဢဝ်မႄႈယိင်းဝႃႈတႄႉ ၵဝ်ပေႃႈၵေႃႈ ဢမ်ႇၸၢင်ႈသိူဝ်းသႃႇၸႂ်။ ဢမ်ႇႁူႉမိူဝ်ႈလႂ်ၵေႃႈ တေလပ်းတႃလိုမ်းမိူင်းပေႃႈ မႂ်းဢဝ်ႁေ မႂ်းဢဝ်ႁေ လုၵ်ႈပုင်ႇၼႃးၶဝ်ၼႆႉ ၶဝ်လၵ်ႉၶဝ်လႅမ်ဢိူဝ်ႈ ၼႆဝႃႈ။ ၶဝ်လၵ်ႉလႅမ်လႅမ်ဝႃႈ ၶဝ်မီးပိၺ်ႇၺႃႇမႂ်း ၶဝ်ႁူႉၶဝ်ႁၼ်ဢိူဝ်ႈ ဢၢပ်ႈပၼ်မႂ်းယဝ်ႉ ၼႆဝႃႈ။ ဢဝ်ၼၢင်းပုင်ႇၼႃး ဢၢပ်ႈပၼ်မၼ်းၸဝ်ႈဢိူဝ်ႈ။ ဢဝ်ၼႃႈၽူႇၼႃႈဢႃႈပၼ်မၼ်းၸဝ်ႈယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ ဢမ်ႇၸႂ်ႈပျေႃႇၸႂ်သႃႇ။ သမ်ႉမီးသၢမ်ၵေႃႉပီႈၼွင်ႉၼႆႉ ၶဝ်ပီႈၼွင်ႉမႃးဢုပ်ႇၵၼ်ၼေႃႈ။ ဢီႇၼွင်ႉသွင်ၵေႃႉ ၼႆဝႃႈ မိူဝ်ႈလဵဝ်ၼႆႉ ၵဝ်ပီႈၼၢင်းလူင် ဢဝ်ဢွၼ်တၢင်း၊ ပေႃးၵဝ်ထဝ်ႈမႃးယဝ်ႉ ၼွင်ႉၵၢင်ၸင်ႇၵွႆႈၽုတ်း၊ ပေႃးၼွင်ႉၵၢင်ထဝ်ႈမႃးယဝ်ႉ ၼွင်ႉပၢႆၽုတ်းၼႃႇ ၼႆဝႃႈ။ ၶဝ်ပီႈၼွင်ႉ ၼင်ႇၵၼ်ဢဝ် မိူဝ်ႈလဵဝ်ၼႆႉ ၵဝ်ဢွၼ်တၢင်း ၵူၺ်းၵႃႈ မိူဝ်ႈလဵဝ်ၼႆႉ ၼွင်ႉပၢႆၵဝ် ယူႇလူၺ်ႈၵဝ်၊ ၼွင်ႉၵၢင်ၵဝ် ႁႂ်ႈမိူဝ်းပဵၼ်ၵူၼ်းပတ်းၵူၼ်းၽဵဝ်ႈ ပတ်းၽုင်လုမ်းလႃး တီႈၽူၺ်သူ ၼႆဝႃႈ။ လႄႈ တွင်ႈလၢတ်ႈပၼ်ၸိူင်ႉၼႆလႄႈ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၸႂ်ဢမ်ႇပျေႃႇၵႂႃႇၼႃႇၼေႃႈ၊ ဢမ်ႇပျေႃႇၵႂႃႇဢမ်ႇၸႂ်ႈ လႄႈ ပေႃးဢဝ်မေးၼႆၵေႃႈ ပိူၼ်ႈဢၢပ်ႈမိူင်းၵႂႃႇၼႃႇ၊ ဢၢပ်ႈမိူင်းပၼ်ၶုၼ်ႁေႃၶမ်းၵေႃႈ လပ်းတႃလိုမ်းမိူဝ်းဢူႈၶွင်တႄႉ ၶိုၼ်းမၼ်းၸဝ်ႈၵေႃႈယဝ်ႉၼႃႇၼေႃႈ။ မၼ်းၸဝ်ႈတႄႉ ၸႂ်ဢမ်ႇပျေႃႇၵႂႃႇဢမ်ႇၸႂ်ႈၼေႃႈ၊ လႆႈဝၢၼ်ႈလႆႈမိူင်းဢေႃႈ လႆႈမေးထုင်ႉၼႃးဢေႃႈ။ ၼၢၼ်းၼၢၼ်းမႃးၵေႃႈ ၵႂႃႇလႄႇၵႂႃႇလဵၼ်ႈ ၵႃႈၼၼ်ႉ ၼိုင်ႈလိူၼ်ၼိုင်ႈပွၵ်ႈသွင်ပွၵ်ႈ ၼႆၵေႃႈ ၵႂႃႇငွၵ်ႈၵႂႃႇငႅၼ်းမၼ်းၵေႃႈ ၸၢင်ႈဝႃႈၼႃႇ မႃးဢိုပ်းယူႇယႃႈၶွင်ယင်းၵိၼ်ၵၢပ်ႇၼႃႇ မၼ်းဝႃႈ လႅၼ်ႈႁူလႅၼ်ႈတႃ ၸဝ်ႈၶမ်းၼႆႉၵေႃႈ ၵႂႃႇၵႆႉၵႆႉႁိုင်ၼၢၼ်းၼၢၼ်းၵႆႉၵၢဝ်ႇ ၵူၺ်းၵႃႈမၼ်းပေႃး ထုၵ်ႇတႃမႃးၸႂ်ၵႃႈ ၸႂ်ၼေႃႈ မၼ်းပေႃးႁွမ်ပေႃးႁိုၼ်းၼႆၵႂႃႇၼႆ ယဝ်ႉ ၵမ်းၼႆႉ ဢၼ်ပဵၼ်သထေး သူဝၼ်ႇၼသထေးၼၼ်ႉ သမ်ႉတေၵႂႃႇၵႃႉမိူင်းၵႆၵၼ်ၼႆႉ ၵေႃႈမႃးယၢၼ်ၼႂ်းၶႂၢင်ႉမၼ်းၼႃႇ ၼေႃႈ လႄႈၶႃႈ ၶႃႈၵေႃႈလႆႈၵႂႃႇၵႃႉမိူင်းၵႆလႄႈၶႃႈ။ ႁႃႉ လႄႈၵႃႉမိူင်းၵႆဢႃႈ ၵေႃႈ ဢေႃႈ ၶႃႈလႆႈၵႂႃႇၵႃႉ ပေႃးၵႂႃႇၵႃႉမိူင်းၵႆၵေႃႈလီယဝ်ႉ ပေႃးႁၼ်ဢၼ်ထူးဢၼ်သၢၼ်း ဢဝ်မႃးႁႃၼႃႇ ၼေႃႈ ၼေႃႈ လႄႈၶႃႈၸဝ်ႈ ပေႃးၵႂႃႇၺႃးသိုၵ်းၺႃးသိူဝ် ပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈတူမ်ႈ ပိူၼ်ႈတူမ်ႈႁဝ်းၼႆ မွၵ်ႇမႃးဝႆးဝႆးၼႃႇ ၵေႃႈတေၸူႉသိုၵ်းႁေ ၵမ်ႇမၢင်ဝၼ်းမၼ်းလီလီၼႃႇ ႁႃႉၵၼ်ဝႃႈ ပႃးၵၼ်ၸိူင်ႉၼၼ်ၼႃႇ ၼေႃႈ ၼေႃႈ တီႈၶႃႈၼေႃႈ။ ၵႂႃႇလႃႈ ၵႂႃႇလွႆးလွႆးလႃႈၼႃႇ ၵႂႃႇၵေႃႈ ၵႂႃႇတၢင်းၼႃႈ ယႃႇလိုမ်းတၢင်းလင်ႁေ ၵႂႃႇႁၼ်သင်ၵေႃႈ ၶုၵ်းၸႂ်လႆႈ ဢဝ်ၽူႈပဵၼ်ၸဝ်ႈဢိတ်းၼႃႇ။ ဢေႃႈ လီၶႃႈ ၸူမ်းၶႃႈ။ ဢဝ်ၶဝ် ယွၼ်းၼႃႈၾၢင်ႉၵႂႃႇလႄႈၼေႃႈ။ ၵႂႃႇလွႆးလွႆး ၵႂႃႇပႅတ်ႈတီႈသထေးၼႆႉ ၶႅၼ်းဢဝ်ၶူဝ်းႁေ ၵေႃႈမႅၼ်ႈၼေႃႈ ဝူဝ်း 500 ဝူဝ်း 500 တပဵင်းၵေႃႈ 100 တပဵင်း 100 ၼႆႉ ဢွၼ်ၵၼ်ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ၵမ်းၼႆႉ ႁႅင်းၶူဝ်းႁႅင်းလဵင်းသေ ၵမ်းၼႆႉ တၢင်ႇၸိုင်ႈမေႃႈၸေႃႉဝႃႈၼႆ ဢွၵ်ႇၵႂႃႇဢဝ်သဵင်ႈၶူဝ်းလွင်းႁူၼ် ဢွၵ်ႇဝဵင်းၵႂႃႇဢဝ်မႅၼ်ႈၼေႃႈ။ ၶျႃႉတမ်း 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 ပၢင်ဢွၵ်ႇၵႂႃႇ ၵႂႃႇ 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 ပေႃးၼႆၵေႃႈ မိူဝ်ႈၽႅဝ်မိူင်းပေႃးဝႃႈ ပေႇၸီးၵေႃႈမႆႈ ပေႃးမိူဝ်ႈၽႅဝ်မိူင်းပေႃးဝႃႈ ပေႇၸီး မိူင်းၶျႃႉၼႂ်းပၢင်လူင်တူင်ႈၼၢင်း ပေႃးၵႆပေႃးၸမ်ႁိူၼ်း ၶိင်းၸၢင်ႈသၵ်ႉ ၽႃႇၼႃႉၸၢင်ႈသၵ်ႉၼေႃႈ။ ၵမ်းၼႆႉ ပိူၼ်ႈၵႂႃႇလႄႇဝႃႈ ပိူၼ်ႈၵႂႃႇလႄႇၶဝ်။ ဢေႃႈ သထေးမိူင်းလႂ်ၶႃႈၼႆၼေႃႈ။ ဢေႃႈ သထေးမိူင်းပႃႇရႃႇၼသီႇမႃးႁႃႉ။ ဢေႃႈ ၵႃႉၶၢႆငၢႆးၵွႆးၶႃႈ။ ၸဝ်ႈဝႃႈၶႃႈၼေႃႈ။ မၼ်းတေမွၵ်ႇမဵဝ်းလႆႈၶႃႈ ပေႃးဢမ်ႇမီးၼမ်ၵေႃႈ ဢမ်ႇၸၢင်ႈၵႃႉၼေႃႈ။ ၸဝ်ႈဝႃႈ ဝၢၼ်ႈသူၸဝ်ႈ မိူင်းသူၸဝ်ႈၼႆႉ မီးပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉၶႃႈ။ ဢေႃႈ မီးဢေႃႈ ၼႆႉ ႁိူၼ်းတၢင်းႁွင်ႇႁၼ်ၼႆႉ ႁိူၼ်းတၢင်းႁွင်ႇႁၼ်ၼႆႉ ဢၼ်ႁိူၼ်းၽႃႇပွင်ႇၶႃးယွင်းၶႃႈၼႆႉ ႁိူၼ်းဢၼ်တင်ႈတွၵ်ႇသွၵ်ႈ ၵႃႈၸိူဝ်းၼႆႉ မႆႈယွင်ႇၼၼ်ႉၼႆႉ ၼၼ်ႉၶႃႈယဝ်ႉ ၼၼ်ႉၶႃႈယဝ်ႉ။ ဢေႃႈ ၶဝ်ဝႆႉၶူးၸႃႉၼႃႇႁႃႉ။ ဢူဝ်း ၸႃႉၶႃႈ ၸႃႉၶႃႈ ၼၼ်ႉၶႃႈၼႃႇ ၼႆႉ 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 လင်ပုၼ်ႉ လင်ပုၼ်ႉ ဢၼ်လုၵ်ႉၵဵဝ်ႇႁုၼ်ႈၸွမ် မွၵ်ႈၶွၵ်ႈၶႄႉ ၶွၵ်ႈၶႄႉ လုၵ်ႉၵဵဝ်ႇဢီးၵၼ် ဢဝ်လဝ်ႈ ၼမ်ပေႃးတူၵ်းႁူးလွင်ႈၶႃႈ မၼ်းၶႃႈၼႆႉ။ ၵမ်းၼႆႉ ၶမ်ႈၵေႃႈၶမ်ႈမႃး ပူႇၸၢင်ႈသၵ်ႉ ၼႃႇၼႃႇၸၢင်ႈသၵ်ႉၵေႃႈမႃး ၵမ်းၼႆႉ ပိူၼ်ႈၵေႃႈမိူဝ်းဢဝ်ၶူဝ်းၶဝ် ပေႃးပဵၼ်ၽုင် ပဵၼ်ၽုင်ဝႆႉ မၼ်းဝၢင်းတပဵင်းဢၢႆႈလႄႈဝႃႈ ႁဝ်းၵႂႃႇတူၺ်းပူႇၸၢင်ႈသၵ်ႉ ၵဝ်တေတူၺ်းပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၵမ်းၵွၼ်ႇ ယူႇၵႂႃႇတေႃႇတႃႇသႃႇ မိူဝ်ႈၽုၵ်ႈၼႆႉ ယူႇႁဝ်းၵေႃႈ ဢဝ်ယူႇႁဝ်းလႆႈၸူးၶဝ်လွႆးၶူဝ်း ႁဝ်းၵေႃႈၼိုင်ႈမႃးလၢႆဝၼ်းယဝ်ႉမႃး မီးႁိုဝ်မဵၼ်ၶႆး လူဝ်ႇလႆႈၵႂႃႇၸူးပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉၶဝ် လွႆးၶူဝ်းႁေၵွၼ်ႇၵႂႃႇ။ ၵမ်းၼႆႉၵႂႃႇ ၵမ်းၼႆႉ ပိူၼ်ႈၵႂႃႇမိူဝ်းၽႅဝ်ယိင်းႁိူၼ်း ပိူၼ်ႈဢဝ်တိုၵ်းမိုဝ်းဢဝ်ၶူဝ်းၶဝ်ဢႃႈ မၼ်းတိုၵ်းမိုဝ်းဢဝ်ၶူဝ်း ၵမ်းၼႆႉ ပိူၼ်ႈမိုဝ်းဢဝ်ၶူဝ်းသေၼေႃႈ ဢေႃႈ ပေႃႈထဝ်ႈ မႄႈထဝ်ႈ တိုၵ်ႉပဵၼ်ၵူၼ်းလွႆးၶူဝ်းဢႃႈၼေႃႈ။ ဢေႃႈ ၸႂ်ႈႁႃႉ ၵူၼ်းလွႆးၶူဝ်းႁႃႉ။ ဢေႃႈ လွႆးၼႆႉ ၽိုၼ်ၵၼ်ႁႃႉၼေႃႈ။ ဢေႃႈ ဢဝ်ပီႈၼွင်ႉၼႆႉ ပၼ်ဝႆႉႁႃႉ။ ၶႂ်ႈပၼ်ၵႃႈၵေႃႈ ပၼ်ၼႆၼႃႇ။ ဢေႃႈ ဢေႃႈ ၸဝ်ႈလၢၼ်လုၵ်ႉလႂ်မႃး။ ဢေႃႈ ၶႃႈၶဝ်လုၵ်ႉမိူင်းပႃႇရႃႇၼသီႇ မႃးၶျႃႉၼႃႇ မႃးၶျႃႉၵႃႈၼႂ်းပၢင်လူင်တူင်ႈၼႃး ၽူႈၼၼ်ႉၼႆႉ။ ဢေႃႈ ၸဝ်ႈလၢၼ်ၵေႃႈ ပဵၼ်သထေးၶႃႈ။ ဢေႃႈ ၶႃႈၵေႃႈ ပဵၼ်သထေးမိူင်းပႃႇရႃႇၼသီႇၶႃႈ။ ဢေႃႈ ဢေႃႈ ႁေႈ ၸူဝ်ႈမႃး မႃးၶၢႆဢဝ်ၵွႆးလႃႇလၢၼ်။ ဢေႃႈ ပႆႇမွၵ်ႇလႆႈၶႃႈ။ မိူဝ်ႈလဵဝ်ၼႆႉ ၶၢႆၵူႈမဵဝ်းၶႃႈ။ ဢေႃႈ ဢၼ်မီးၼၼ်ႉ ၶၢႆၶႃႈ။ ဢေႃႈ မႃးၶၢႆၵွႆးၶႃႈ။ ဢေႃႈ မႃးၶၢႆၵွႆးၵေႃႈဝႃႈၶႃႈ ပေႃးပိူၼ်ႈမီးဢၼ်ၶၢႆ ဢၼ်သိုဝ်ႉၼႆၶႃႈ။ ဢေႃႈ ပေႃးပိူၼ်ႈမႃးသိုဝ်ႉ ပေႃးမီးဢၼ်ၶၢႆၵေႃႈ ၶၢႆၼႆၶႃႈ။ ဢေႃႈ ဢေႃႈ လီဢႃႈ ၸူဝ်ႈမႃးလႃႇၼေႃႈ ပေႃးဝႃႈၼၼ် ၵမ်းမဵဝ်းသုတ်းသတ်း မႃးတွႆႇႁူဝ်ၶဝ်ႇၵူဝ်မႃး ၵဵင်ႇဢႃႈ ၶၢႆပၢင် ၵမ်းၼႆႉ ၶိုၼ်းႁွင်ႉမႃးဢုပ်ႇၵၼ်လီလီ။ လၢၼ်ၼႃႇ။ ဢေႃႈ ယင်းၶႃႈ။ ဝႆႉဢႃႈ လၢၼ်ၵိၼ်ၶဝ်ႈယဝ်ႉႁႃႉ ၶမ်ႈၼႆႉ။ ဢေႃႈ ပႆႇၵိၼ်ႁႃႉ ၸႃႉၸႂ်မႃးလႄႇတူၺ်း ပေႃႈၸၢင်ႈသၵ်ႉ မႄႈၸၢင်ႈသၵ်ႉၶဝ်ၶႃႈဢေႃႈ။ ဢိူဝ်ႈ ၸူမ်းယဝ်ႉ လၢၼ်ဢိူၺ်း။ ဝႆႉၵႃႈ ၶႂ်ႈဢုပ်ႇလၢၼ်ႁဝ်းၶဝ်တႄႉတႄႉဝႃႈဝႃႈ ၵွပ်ႈပိူဝ်ႈလၢၼ်ႁဝ်းၶဝ် ပေႃးပိူၼ်ႈမီးဢၼ်ၶၢႆလူဝ်ႇသိုဝ်ႉ ပေႃးပိူၼ်ႈမီးဢၼ်သိုဝ်ႉလူဝ်ႇၶၢႆၼႆလႄႈ ပေႃးယင်းမီးယူႇၶႂ်ႈၶၢႆၼႆလႄႈ မိူဝ်ႈလဵဝ်ၼႆႉ ၶမ်ႈၸူဝ်ႈမႃးလႄႇႁဝ်းဢိတ်းၼႃႇ။ ႁႃႉ ဢေႃႈ လီၶႃႈဢေႃႈ။ မိူဝ်းၵိၼ်ၶဝ်ႈႁႂ်ႈၶိုၼ်းမႃးလႄႇႁဝ်းဢိတ်းၼိုင်ႈ။ ဝႆႉဝႃႈ မိူဝ်ႈလဵဝ်ၼႆႉ ႁိူၼ်းႁဝ်း မၼ်းဢမ်ႇၵႂၢင်ႈ မၼ်းဢမ်ႇယႂ်ႇ တႄႉမၼ်းပဵၼ်ႁိူၼ်းၽၵ်းၵီႈပိၵ်ႇ ဝတ်ႉဢွၼ်ႇ ႁိူၼ်းၵႅပ်ႈၼႃႇလႄႈ မႃးလၢၼ်ႁဝ်းၵေႃႈလႆႈဢႃႈ။ ယႃႇႁႂ်ႈၸူဝ်းၽႂ်မႃးလႃႈ။ ဢဝ်တႃႇဝူၼ်ႇမူတ်းယဝ်ႉ မၼ်းမီးယၢၼ်ႇသူသင် လၢၼ်ဢိူၺ်း။ ဢေႃႈ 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 ဢေႃႈ။ တီႈသထေး မိူဝ်းယမ်ၶိုၼ်ႈႁိူၼ်းၶႃႈၼႆႉ လႆႈၸုၵ်းပၢႆၸႃးၼႆႉ ဢုပ်ႇဝႆႉ။ ဝႃႈထၢၼ်ႇၼၼ်ႉၼႃႇ ၸူဝ်ႈၶမ်ႈၵႂႃႇၶိုၼ်းမႃးလႄႇ ပေႃႈလုင်းၶဝ် မႄႈပႃႈၶဝ်ၶႃႈၼေႃႈ။ လီဢႃႈ။ မၼ်းၵေႃႈ ပတ်ႉၵၼ်ၶိုၼ်းမႃး တပဵင်း ၵဝ်ၶႃႈၶဝ် ႁဵတ်းမူတ်းယဝ်ႉ ဢၢႆႈႁိူၺ်း။ ဢေႃႈ ႁဵတ်းယဝ်ႉၶႃႈ ပေႃးလႆႈဢဝ်။ ပေႃးၵိၼ်ၶဝ်ႈယဝ်ႉ ၵဝ်တေၶိုၼ်းမိူဝ်းလႄႇ ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ။ မိူဝ်ႈလဵဝ်ၼႆႉ ၵၢင်ထုင်ႉပိူၼ်ႈဝႃႈ ႁဝ်းႁၼ်ၼေႃႈ ႁဝ်းဢမ်ႇလႆႈသွၵ်ႈၼႂ်း ပေႃးတူၺ်းႁိူၼ်းၶႃတႄႉ ၽႃပေႃးယွၵ်ႇမူတ်း ႁိူၼ်းႁဝ်းသႃႇၶျေႃႇလွၵ်ႇၶေႃႈတေႃႇ ဢၼ်ပိူၼ်ႈၽၢၼ်ၼၼ်ႉတႄႉ ပိူၼ်ႈႁိုဝ်လႄႈၽၢၼ်ၵေႃႈ ႁဝ်းဢမ်ႇႁူႉလွင်ႈပိူၼ်ႈ၊ ဢၼ်ပိူၼ်ႈမီး ႁဝ်းဢမ်ႇႁူႉလွင်ႈပိူၼ်ႈ။ မၢင်ၵေႃႉၼႆႉ မၼ်းမီးတၢင်းၼွၵ်ႈဝႆႉ တၢင်းၼႂ်းမၼ်းဢမ်ႇမီး။ မၢင်ၵေႃႉၼႆႉ မၼ်းၽၢၼ်တၢင်းၼွၵ်ႈဝႆႉ တၢင်းၼႂ်းမၼ်းဢမ်ႇၽၢၼ်။ ဢၼ်မီးတၢင်းၼွၵ်ႈလႄႈ တၢင်းၼႂ်းမၼ်းဢမ်ႇမီးၼႆႉ ၵႃႈမီးၵႃႈသႂ်ႇထွင်းဝႆႉသဵင်ႈသဵင်ႈ။ မီးၵႃႈဢဝ်သႂ်ႇမူတ်း ပေႃးမႃးတူၺ်းၼႂ်းတိုၵ်းၼႂ်းၵၢင် ပေႃးမီးပႅၵ်ႉႁႂ်ႈလိင်း။ ၵႃႈမီးၵႃႈလႆႈဢဝ်ၵႂႃႇလႄႇပႆသဵင်ႈသဵင်ႈ။ ဢၼ်ၼၼ်ႉမီးတၢင်းၼွၵ်ႈမၼ်းၵူၺ်း။ ပေႃးမၼ်းသဵင်ႈၸိူင်ႉၼၼ်ၵေႃႈ သဵင်ႈယဝ်ႉ မၼ်းမဵၼ်မွၼ်မၼ်း။ မၢင်ၵေႃႉတၢင်းၼွၵ်ႈၼႆႉ မီးႁၢင်ႈ ၵွတ်ႇႁဵၼ်းၽၢၼ်ႇယၢတ်ႇၵႃႈၵၢတ်ႇ ဢဝ်ၵေႃႈလႆႈသိုဝ်ႉလဵင်ႉ တီႈတႄႉၼႂ်းႁိူၼ်းၼမ်ၸႃႉ ၼႆၼၼ်ႉၼႃႇ ၶႅၼ်းႁႂ်ႈပိူၼ်ႈ။ ၼႆႉၵေႃႈ တူဝ်ယၢပ်ႇ ပေႃးၵႂႃႇတူၺ်းႁိူၼ်းၶႃလႆႈ ဢၽၢၼ်ၸႃႉ ဝႆႉၵႃႈ ပိူၼ်ႈၽၢၼ်ယၢပ်ႇပေထၢင်ႇလဵၵ်ႉပိူၼ်ႈ ပိူၼ်ႈမီးယႂ်ႇထၢင်ႇယႂ်ႇပိူၼ်ႈ။ ၶမ်ႈၼႆႉၵေႃႈ တေမိူဝ်းလႄႇၶႃၼႃႈ သူပႂ်ႉပၢင်ႁဝ်းလီလီ ဢၢႆႈဢိူၺ်း။ ဢေႃႈ ၸွမ်းၶႃႈ ပေႃႈဢိင်ႁဝ်း ၵိၼ်ၶဝ်ႈၵိၼ်သင်ၶိုၼ်းမႃးယဝ်ႉ ၶိုၼ်းမႃး ၵႂႃႇၸၢင်ႈသႃႇ။ ဢေႃႈ လပ်းယဝ်ႉၶႃႈ။ ဢေႃႈ ပႆႇလပ်းႁႃႉ။ ၼွၼ်းတႄႉၼွၼ်းယဝ်ႉၶႃႈၼေႃႈ။ ၼွၼ်းတႄႉၼွၼ်းႁႃႉ ဢမ်ႇလပ်းၼေႃႈႁႃႉ။ ၶိုၼ်ႈမႃးလႄႈ ၶိုၼ်ႈမႃးလႄႈ ဢလူဝ်း ၸႂ်ႁိုဝ်ၶႃႈၼေႃႈ။ ပေႃႈၸၢင်ႈသၢင်ႈႁဝ်း ယူႇလီၵိၼ်ဝၢၼ် ဢဝ်တင်းႁိူၼ်းတင်းယေးၶႃႈၼေႃႈ။ ဢလူဝ်း ပေႃးလွင်ႈတၢင်းၵိၼ်ဝၢၼ်တႄႉ သူတႄႉ မၼ်းမီးႁၢင်ႈဝႆႉလၢၼ်ႁဝ်း ၵိၼ်ဢၼ်လႅမ်ႈဝၢၼ် မၼ်းမီးယဝ်ႉ ၵိၼ်ဢၼ်လႅမ်ႈႁၢၵ်ႈႁႂ်ႈပွၵ်ႈ ဝႆႉၵႃႈမၼ်းမီးဢၼ်ၵိၼ်ၼၼ်ႉၼႃႇ။ သဝႆႉလွႆးၶူဝ်း ပီႈၶူဝ်းၼွင်ႉႁႂ်ႈၼႆႉ ဝႆႉၵႃႈလွႆးၶူဝ်းၼႆႉ လွႆး ၸွမ်းၽိုၼ်မၼ်းၼႆႉ ဢၼ်မၼ်းၼႆႉ ၸူမ်းၶႃႈယဝ်ႉ။ ၶူဝ်းမိူင်းၵႆၼႆႉၵေႃႈ လွႆးဢဝ်ၶႃႈယဝ်ႉ၊ ၶူဝ်းပီႈၼွင်ႉၸဝ်ႈဝူဝ်းၼႆႉၵေႃႈ လွႆးဢဝ်ၶႃႈၼေႃႈ။ ဢေႃႈ ၶူဝ်းဝူဝ်းၶႃႈ ၶူဝ်းပူၼ်းႁႃႉ။ ဢေႃႈ ၶူဝ်းဝူဝ်းၼႆႉ ပဵၼ်ယၢင်ႇႁႃႉ၊ တၢင်ႇမၼ်းၼႆႉ ၶုၺ်းမၼ်း မွၼ်မၼ်း သၢတ်ႇမၼ်းၼႆႉၼႃႇ။ ၸၢင်ႈလွႆးၶႃႈယဝ်ႉ။ ၵေႃႈမၼ်းဢၢပ်ႇၸၢင်ႈလွႆးၶႃႈ ၶဝ်ထၢမ်တူၺ်းၶႃႈ။ ၶူဝ်းၵူၼ်းၽွင်ၼႆႉၵႂႃႇ။ ဢေႃႈ လႆႈႁႃႉ လႆႈ။ ပေႃးၶူဝ်းၵူၼ်းၽွင်တႄႉလႆႈ။ ၼႆၼႆႉႁႃႉ တွင်းသူႁၵ်ႉၶူဝ်းပိူၼ်ႈၼမ်ႁႃႉ မိူဝ်ႈၼႆႉ။ မီးထၢၼ်ႇၸႂ်ယႂ်ႇယႂ်ႇ။ ပေႃးဝႃႈၵေႃႈ တေၸဵဝ်းယဝ်ႉ သူႁႂ်ႈ။ ပေႃးၼၼ်တႄႉၵေႃႈ လူဝ်ႇႁၵ်ႉၶူဝ်း ပီႈၼွင်ႉၸဝ်ႈဝူဝ်းၶဝ်ထႅင်ႈဢၼ်ၼႆႉၼေႃႈ။ ၸႂ်ႈယဝ်ႉ သူဝႃႈ။ ဢၼ်ၶႂၢင်ႉၶႃႈမႃးၼႆႉ ၶမ်ႈၸူဝ်ႈၶိုၼ်းမႃးလဵၼ်ႈမႃးၼႆႉ မီးလွင်ႈတၢင်းဢုပ်ႇတၢင်းလၢတ်ႈၵၼ်ၶႃႈၼေႃႈ။ ဢေႃႈ မီးတႄႉမီးယူႇၶႃႈ။ ပေႃႈလဵင်ႉ ပေႃႈၸၢင်ႈသၵ်ႉၼႃႈ ပႃႈၸၢင်ႈသၵ်ႉၶဝ် ပဵၼ်ဢၼ် ၵတ်းၸႂ်ၶေႃးသၢမ်သၢႆလႄႈ ဢုတ်ႉၸႃႇၽၢၼ်ႇတႃႇၼႆႉၵေႃႈ ဢဝ်သူင်ႇဝႆႉလႄႈ ဢဝ်သိမ်းဝႆႉလႄႈၶႃႈၼေႃႈ။ မၼ်းပဵၼ်မီးလၢၼ်ႁဝ်းၶႆႈ မၼ်းပဵၼ်မီးဢီႈလဵဝ် မၼ်းပဵၼ်ၽၢၼ်ၼၼ်ႉၼႃႇ။ လုၵ်ႈမီးလၢႆၵေႃႉႁႃႉ၊ လုၵ်ႈၵေႃႈဢမ်ႇမီး။ လၢၼ်ၶႃႈလူး။ ပေႃးမၼ်းမီးလုၵ်ႈ မၼ်းဢမ်ႇၸၢင်ႈမီးလၢၼ်ယဝ်ႉ။ လုၵ်ႈလၢၼ်လၢၼ်ၼႆႉၵေႃႈ ဢမ်ႇမီးႁႃႉၼေႃႈ။ မၼ်းမီးယဝ်ႉဢႃႈ။ လၢၼ်ႁဝ်းမႃးၶၢႆသင်ၸၢႆးၵွႆးလႃႇ။ ၶၢႆလိူင်ၶဵဝ်ၽိူၵ်ႇၶႃႈ။ ဢၼ်လိူင်ၼႆႉ ၶၢႆၶမ်းၶႃႈ၊ ဢၼ်ၶဵဝ်ၼႆႉ ၶၢႆၶူဝ်းၶႃႈ၊ ဢၼ်ၽိူၵ်ႇၼႆႉ ၶၢႆ ၵူႈမဵဝ်းမဵဝ်းၶႃႈ၊ ဢၼ်ၽိူၵ်ႇမီးၵူႈမဵဝ်းၶႃႈ၊ ၶဝ်ႈသၢၼ်မီးသင်မီးမဵဝ်းၶႃႈ။ ဢၼ်လၢၼ်ႁဝ်း ဝႃႈမိူဝ်ႈၵႆႈၼၼ်ႉ ၶဝ်ႈၸႂ်ၶဝ်ႈၶေႃးယူႇ။ ပေႃးပိူၼ်ႈမီးဢၼ်ၶၢႆၶႂ်ႈသိုဝ်ႉ ပေႃးပိူၼ်ႈမီးဢၼ်သိုဝ်ႉၶႂ်ႈၶၢႆၼေႃႈ ၶဝ်ႈၸႂ်ၶဝ်ႈၶေႃးတႄႉတႄႉ။ ၸဝ်ႈဢေႃႈ ၵၼ်မီးမႃးတွႆႇတွႆႇႁူၵ်းၶဝ်ဢႃႈ ထၢမ်ၶၢႆလႄႈ ထၢမ်ၶၢႆလႄႈ ၶွင်ႁဝ်းၼၼ်ႉ ၵမ်းလႄႈ ဢုပ်ႇၵၼ်လီလီလႄႈ လၢၼ်ဢႃႈ ဢေႃႈ ယၢင်ႇၶႃႈ ၸွင်ႇလၢၼ်ႁဝ်းၶႂ်ႈလႆႈပႃ ပႃၼႆ ဢေႃႈ ႁဝ်းၶႃႈသိုဝ်ႉမႃးၵိၼ်ၼႆႉ မႂ်ႇသဵင်ႈငၢႆႈဢႃႈ။ မၼ်ႈၸႂ်ဝႆႉ လၢၼ်ၼေႃႈ ႁႃးၽိူဝ်ႇၶႂ်ႈၶၢႆပႃ ယူႇႁႃႉ သင်ဝႃႈၶႂ်ႈၶၢႆပႃၼႆႁႃႉၼေႃႈ။ ဢေႃႈ မၼ်းၶႂ်ႈၶၢႆပႃၼၼ်ႉႁႆႈဢႃႈ။ တီႈၼႆႈလႄႈ ၶႂ်ႈၶၢႆႁႃႉ ပႃတူဝ်ယႂ်ႇၼႃႇယူႇ ၼမ်ႉၼၵ်းမွၵ်ႈၵႃႈႁႃႉ။ ဢေႃႈ ႁေး တူဝ်တႄႉဢမ်ႇယႂ်ႇႁႃႉ ၼမ်ႉၼၵ်းၵေႃႈဢမ်ႇမီးၵႃႈႁိုဝ် ပဵၼ်ပႃတႅပ်းႁႃႉ ပႃတႅပ်း။ ဢေႃႈ ပႃတႅပ်းဝႃႈၶၢႆၶႃႈ ပေႃႈလုင်း။ ဢလူဝ်း မၼ်းတၢၼ်ႇၽူဝ်းယႂ်ႇၼႃႇႁႃႉ မၼ်းတၢၼ်ႇၽူဝ်းယႂ်ႇၼႃႇလႄႈ မၼ်းငၢႆႈငၢႆႈတေမီးႁႃႉ မၼ်းတၢၼ်ႇၽူဝ်းယႂ်ႇၼႃႇလႄႈ ပေႃႈလုင်းၶဝ်ၵႂႃႇသိုဝ်ႉမႃးဝႆႉ ပေႃးၽၢၼ်ယွၼ်းၶႃႈယူဝ်ႉ။ မၼ်ႈၸႂ်လႃႇၼေႃႈ မၼ်ႈၸႂ် မၼ်းပဵၼ်ၼိူဝ်ပႃတႅပ်းၼႆႉႁႃႉ ပႃတႅပ်းၶဝ်ႈဢႃႉ ပႃတႅပ်းယႃႈ ပႃတႅပ်းယၢင်ႇဢႃႉ ပႃတႅပ်းသၢတ်ႇဢႃႉ။ မၼ်ႈၸႂ် ပႃတႅပ်းၸိူင်ႉၼၼ် ပႃတႅပ်းတႃလႅင် ပႃတႅပ်းတႃလႅင် ပႃတႅပ်းတွင်းဢႃႉ တီႈလႂ်သမ်ႉၶႂ်ႈဢဝ်ၵၢင်ယႂ်ႇဝႆႉႁႃႉလႃႇ။ မၼ်းမေႃလွၵ်ႇၶၢပ်ႈလွၵ်ႇပဵၼ်ၵူၼ်းၼႃႇ။ ဢေႃႈ တႄႉႁႃႉ တႄႉ မေႃလွၵ်ႇၶၢပ်ႈပဵၼ်ၵူၼ်းၼႃႇၼေႃႈ။ ပေႃးမေႃလွၵ်ႇၶၢပ်ႈပဵၼ်ၵူၼ်းၼႆ မၼ်းငၢႆႈငၢႆႈဢႃႈ။ ၸႂ်ႈတႄႉၶႃႈဢေႃႈ။ ဢဝ်မႃးၼႄၶႃႈတူၺ်းလူး။ ဢဝ်မႃးၼႄၶႃႈတူၺ်းလူး။ တႃႇၼႆၼႆႉ ဢဝ်မႃးၼႄလၢၼ်သထေးလႃႈ။ ၵမ်းၼႆႉ မီးၵေႃႈ ၽွၵ်ႈၶဵဝ်ၸၢၼ်းၵႂႃႇလႃႈ ဢဝ်မႃး မႃးတမ်းတီႈၾႆးၼေႃႈ၊ မႃးတမ်းၼႂ်းတီႈၾႆး ၼႆၶႃႈၼႆႉ။ ဢေႃႈ ၼေႃႈ တူဝ်ယႂ်ႇႁႃႉၼေႃႈ။ ဢေႃႈ ယႂ်ႇႁႃႉ။ တၢင်းလႅင်ၸိုင်ႁိုဝ်။ ဢေႃႈ ၶၢင်ၼိုင်ႈၸိုင်ႁိုဝ်ၼႃႇၼေႃႈ။ ၸႂ်ႈဢေႃႈ။ ပႃယၢင်ႇၼႆႉၼႆႉ ပႃတႅပ်းတွင်းႁႃႉ။ တႅပ်းတွင်း။ ဢေႃႈ ပႃတႅပ်းတွင်းမွႆးၵေႃႈဝႃႈႁႃႉၼႃႇ။ ဢေႃႈ ပေႃးပဵၼ်ၼႆၼႆ ၸႂ်ႈဢွၵ်ႇၶႃႈ ပဵၼ်ၵူၼ်းၼႆၶႃႈ။ ၸႂ်ႈဢေႃႈ။ ဢေႃႈ ၼေႃႈ ၸႂ်ႈဢွၵ်ႇၼႆလႆႈၶႃႈလူး၊ ၸႂ်ႈဢွၵ်ႇၼႆလႆႈၶႃႈလူး။ ၶႃႈၶႂ်ႈႁၼ်ၼေႃႈ။ ဢေႃႈ ၶႃႈတေၸႂ်ႈဢွၵ်ႇတူၺ်းၼႃႇ။ ဢေႃႈ ဝႃႈၵႃႈၶမ်းလုၵ်ႈပႃ ဝႃႈၵႃႈၶမ်းလုၵ်ႈပႃ မုၼ်ၼႃႇတွၼ်းၵႄႇ ယွတ်ႈသႅင်ဢေႇ ယွတ်ႈသႅင်ဢေႇ သုတ်းပွၵ်ႈ မိူဝ်ႈၼႆႉၶမ်ႈၼႆႉ သထေးၶႂ်ႈႁၼ်တႄႉၼႃႇ ဝႃႈသုတ်းပွၵ်ႈ ၸႅတ်ႈတေႃႈ လုၵ်ႈၵဝ်ဢွၵ်ႇမႃး ပျႃးတၢင်းၼႃႈသထေးလႄႈ ဝႃႈၵႃႈၼုမ်ႇသႅင်မဝ် ၼုမ်ႇသႅင်မဝ် လုၵ်ႈၵဵပ်းပူႇၵူၼ်းထဝ်ႈ ႁႂ်ႈယၢင်ႈဢွၵ်ႇသေၶႃႈ ၶမ်းပႃယဝ်ႉ ႁႂ်ႈဢၼ်ဢွၵ်ႇမႃးၼႄၸဝ်ႈသထေး ပျႃးတၢင်းၼႃႈတၢင်းတႃလႆႈၸႅင်ႈ ဝႃႈၵႃႈၶမ်းပႃတႅပ်းတွင်း တွင်းယွင်ႈၵေႃႈ လုၵ်ႈၶမ်းၶႃႈ ၸၢင်ႈလွၵ်ႇၶႃႈဝႃႈၵႂႃႇ ဢွၵ်ႇမႃးလႄႈ ၶမ်းပေႃႈၸဝ်ႈ၊ ဢွၵ်ႇမႃးလႄႈ ၶမ်းပေႃႈၸဝ်ႈ၊ မၼ်းထုၵ်ႇၵႃႈလႆႈငိုၼ်းလႆႈၶမ်းၵေႃႈ ထုၵ်ႇလူဝ်ႇထုၵ်ႇလႆႈၶမ်းၼႆႉ ၼင်ႇဝႃႈမၼ်းယႃႇ ၶႅၼ်းတေႃႈၶမ်းၵႂႃႇလုၵ်ႈ ယၢင်ႈဢွၵ်ႇသေၵမ်း ယူႇလႆႈငိုၼ်းၶမ်းယဝ်ႉ။ ဢွၵ်ႇမႃးလႄႈ ဢွၵ်ႇမႃးလႄႈ ၵမ်းၼႆႉၵေႃႈ ၼၢင်းၵေႃႈ ၼိပ်ႉဢွၵ်ႇမႃးတႄႉ ဢွၵ်ႇမႃးၵႂႃႇၶျူပ်းပႃၼၼ်ႉ တၼ်းၶဵဝ်ၵႃႈဢႅင်ၼႆဝႃႇ လႆႈ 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 ႁိူၼ်းၶဝ်ၶိုၼ်း ႁိူၼ်းၶဝ်ၶိုၼ်း လႆႈ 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 လုၵ်ႈၶႃႈမႃး တွၼ်ႈၼၼ်ႉၼႆႉ ပွၵ်ႈပႃးလႆႈၵႂႃႇ ဢွၵ်ႇၶႃႈပဵၼ်ၵူၼ်းၼႆႉ လုၵ်ႈၶႃႈမႃးၼႆႉ ပွၵ်ႈၵႃႈၼႆႉ ယွၼ်းၵႂႃႇၶႃႈၼေႃႈ။ ဢေႃႈ ဢဝ်သထေးၶႂ်ႈပၼ်ဝႃႈၶႃႈ ယွၼ်းၵႃႈဢႃႈ။ ပေႃးဝႃႈဢဝ်သထေးၶႂ်ႈပၼ်ဝႃႈၼႆၶႃႈ ဢၼ်ၶႃႈမႃးၵႃႉမႃးၶၢႆၼႂ်းမိူင်းသူၸဝ်ႈၼႆႉ ၶႃႈၶႂ်ႈပၼ်မူတ်းယဝ်ႉၼႆ။ ဢေႃႈ မၼ်းပၼ်မူတ်း ၶႅၼ်းၸူမ်းႁႃႉ။ မၼ်းမႅၼ်ႈယူႇ တၢၼ်ႇၽူဝ်းမၼ်း ၶႃႈၶဝ်မႃးၵႃႉၼႆႉ မႃးၶၢႆၼႆႉ မႅၼ်ႈယူႇ 1,234,567 ၵျၢပ်ႈႁႂ်ႈ။ ဢေႃႈ ၶႃႈဢၢပ်ႈပၼ် ပေႃႈၸၢင်ႈသၵ်း မႄႈၸၢင်ႈသၵ်း သဵင်ႈသဵင်ႈႁႂ်ႈဢေႃႈ။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ ၸိူင်ႉႁိုဝ်လႄႈ ဢမ်ႇၶၢႆပၼ်သထေးၼႂ်းမိူင်းသူၸဝ်ႈၶႃႈလႃႇ။ မၼ်းၸႂ်ႈၸိူင်ႉၼၼ်ႁႃႉ လၢၼ်ၶႂ်ႈႁူႉ။ ပေႃးၶၢႆပၼ်သထေးမိူင်းႁဝ်း ၸဝ်ႈၶုၼ်ဢမ်ႇတေၵဝ်း မၼ်းလႆႈသႂ်ႇ ၵမ်းၸဝ်ႈၶုၼ်ဢမၢတ်ႈ ၼမ်ႉၼႃးပႃၸဝ်ႈလူး သွင်ထဝ်ႈၼႆႉ မီးလုၵ်ႈယိင်းလၢၼ်သၢဝ်ပႃ မႃးဢဝ်ဢၢပ်ႈပၼ်ၵဝ် ၵမ်းမႃးတူဝ်တႃႇသၢဝ် ပဵၼ်ပေႃႈပဵၼ်မႄႈ ၵူပ်းထွင်ႇယွၼ်းႁႃႉ မၼ်းလႆႈႁႃႉ။ ပေႃးၶၢႆပၼ်သထေး ပေႃးပၼ်ၶုၼ်ႁေႃၶမ်း မႃးပၼ်လၢႆဝႆႉႁႃႉ။ သင်ဝႃႈ ပေႃးဢမ်ႇၸႂ်ႈၵူၼ်းမိူင်းၵႆၽႆးလပ်းၼႆ ႁဝ်းၶႃႈဢမ်ႇၶၢႆပၼ်ႁႃႉ။ ၼႆႉတီႈလၢၼ်ႁဝ်းၵေႃႈ ယူႇၵႆၼႃႇလႄႈ ဢဝ်မိူဝ်းၶႃႈ ဢဝ်မိူဝ်းႁႃႉ။ ဢေႃႈ ၸူမ်းႁႃႉ မိူဝ်ႈၽုၵ်ႈၼႆႉ တႃႇလူင်းလၢႆးမိုဝ်းႁႃႉၼေႃႈ။ တႃႇလူင်းလၢႆးမိုဝ်းလႄႈ ဢဝ်ၶႃႈ ဢဝ်ၶႃႈပၼ်မူတ်း။ ၵႃႈပဵၼ်မူး ပဵၼ်ငိုၼ်းပဵၼ်ၶမ်း ဢုပ်ႉၸႃႇပၼ်ႇတႃႇပိတ်ႉၸေး ဢၢပ်ႈပၼ်သွင်ၵေႃႉ ၽူဝ်ၽူဝ်မေး သဵင်ႈသဵင်ႈၶႃႈ။ ၶႃႈတေဢဝ်ဢၼ်ၼႆႉၵေႃႈ ဢဝ်ပႃတူဝ်ယူႇၼႂ်းမိုဝ်းဝႆႉၶႃႈယဝ်ႉ။ ႁဵတ်းဝူၵ်ႇဢဝ်လႄႈၼေႃႈ၊ ဢဝ်သႂ်ႇၼႂ်းဝူၵ်ႇလႄႈ ဢဝ်မိုဝ်းၵမ်းၼႆႉ ဢဝ်သႂ်ႇထူင်ၼႆႉ။ မိူဝ်ႈၽုၵ်ႈမိူဝ်းဢဝ်ၼႃႈ၊ မိူဝ်ႈၽုၵ်ႈမိူဝ်းလူင်းလၢႆးမိုဝ်းဢဝ်ၼႃႈ။ ဢေႃႈ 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 ဢေႃႈ။ ပတ်ႉဢွၵ်ႇမႃး ၽႅဝ်တီႈတထေးလႄႈၵေႃႈဝႃႈ မၼ်းမွၵ်ႇတထေးၵေႃႈ မၼ်းၼႃႇ မႃးတိုၵ်ႉ မႃးတင်ႈၼႃႈတင်ႈတႃမၼ်းၼႆႉ ထၢမ်မၼ်းတထေးမၼ်းဝႃႈ ဢေႈ ဢၢႆႈတထေးၶဝ်ဢိူၺ်း ဝၼ်းလႂ်ဝၼ်းလႂ်ၵေႃႈ လႆႈၼႄးသူ၊ ဝၼ်းလႂ်ဝၼ်းလႂ်ၵေႃႈ လႆႈဝႃႈႁင်းသူ။ သူၼႆႉ လုမ်းလႃးဝူဝ်းၵေႃႈ သူဢမ်ႇမေႃ၊ တၢင်ႇၵေႃႈ တၢင်ႇၵေႃႈ တၢင်ႇၶိုင်ႈ၊ ပေႃးလမ်းၵေႃႈ လမ်းဝႆး၊ ပေႃးလူၺ်းၵေႃႈ လူၺ်း လူၺ်းၸၢင်ႇ၊ ဝူဝ်းမေႃပေႃး ပေႃးသေ ဝူဝ်းမေႃတၢင်ႇ သူသမ်ႉမေႃၶိုၵ်ႉ။ ဢၼ်ၼႆႉတႄႉ မၼ်းလႆႈမႃး။ မိူဝ်ႈလဵဝ်ၼႆႉ ၵႃႈပဵၼ်ဝူဝ်းႁဝ်းၸိူဝ်းၼႆႉတႄႉ ဢဝ်မိူဝ်းဢၢပ်ႈပၼ် ၵူႈၸၢင်ႈသၵ်းၼႆႉ ၸၢင်ႈသၵ်းႁႂ်ႈသဵင်ႈယဝ်ႉဢႃႈ။ သူဢမ်ႇမေႃလုမ်းလႃး ႁဝ်းပဵၼ်သၢႆတပႄးၵၼ်ၵေႃႈ သူဢမ်ႇမေႃလုမ်းလႃးဝူဝ်းၸိူဝ်းၼႆႉ လႆႈလွင်ႈလႆႈတႃ ၸႂ်ႈႁိုဝ် လႆႈသႂ်ႇသူၼႆႉ ပေႃးၶိုၼ်ႈလွႆ သမ်ႉဝႃႈလိုပ်ႈဝႆးဝႃႈ မၼ်းႁိူဝ်ႉဝႆႉတေတၢႆဢႃႈ ပေႃးလူင်းလွႆ သမ်ႉဝႃႈလိုပ်ႈဝႆးဢႃႈ ဝူဝ်းပလၢတ်ႈပတ်ႉထူႁူၶိုၼ်း ဢၼ်ၼႆႉ သူဢမ်ႇမေႃလုမ်းလႃးဝူဝ်း ဢၼ်ၼႆႉ ၵေႃႈဢမ်ႇၵေႃႈ လူဝ်ႇဝႆႉႁႅင်းဢႃႈ ၵူဝ်ႁဝ်းသၢႆတပႄးၽိတ်းၵၼ် လူဝ်ႇဝႆႉႁႅင်းဢႃႈ ဢဝ်ပၼ်ၸၢင်ႈသၵ်းၼႆႉ ၸၢင်ႈသၵ်းႁႂ်ႈသဵင်ႈဢႃႈ။ ဢေႃႈ မိူဝ်ႈၽုၵ်ႈဢဝ်ပၼ်မူတ်းၶႃႈ ၵေႃႈလႆႈပၼ်မူတ်းဢႃႈ။ သူၶႂ်ႈထွမ်ႇတၢင်းႁဝ်း ယႃႇပေလိုပ်ႈဝႆး သူၶႂ်ႈလိုပ်ႈဝႆး ယႃႇပေဢဝ်ၵျၢပ်ႈ သူၶႂ်ႈဢဝ်ၵျၢပ်ႈ။ မၢင်တီႈ မၢင်တၢင်းၼႆႉ ပၢႆမတ်ႉမိူဝ်းဝႃႈ မတ်ႉၼႆႉလႄႈ သွင်ႇသုၵ်ႉသုၵ်ႉမႃး။ ၸိူဝ်းၼႆႉၵေႃႈ သူႁဵတ်း ဢေႃႈ မၼ်းၵိၼ်ယူႇၸွမ်းတၢင်းလႄႈ မၼ်းၵႂၢမ်းၶိုၼ်းပိူၼ်ႈႁဵတ်းၶႃႈၼႃႇ။ ပေႃးပိူၼ်ႈသုၵ်ႉသုၵ်ႉ ႁဝ်းတေႁိုဝ်မႃး လႆႈမႃး မိူဝ်ႈၽုၵ်ႈၼႆႉ ပၼ်ၵူဝ်ၸၢင်ႈသၵ်းၼႃႇ ၸၢင်ႈသၵ်းဢႃႈ ဢမ်ႇဢဝ်ဢႃႈ။ ဢၼ်ၼႆႉၵေႃႈ တပႄးၵေႃႈ မၼ်းဢႃးမႃးဢႃႇလူဝ်ႇ တေဝႃႈ ၵူႈၸၢင်ႈသၵ်းၼႃႇ ၸၢင်ႈသၵ်းဢႃႈ တႆႈတဵၼ်းၼႃႇ။ မိူဝ်ႈၼႆႉ ပိူၼ်ႈမေႃတႆႈဢၢင်ႈ ပိူၼ်ႈမေႃႁၢင်ႈ မေႃႁူဝ်ၸႂ်ၼၼ်ႉ။ လႄႈၵေႃႈ လႄႈပိူၼ်ႈၶမ်ႈၼႆႉၵေႃႈ ၵႂႃႇပဵၼ်ဢုၵ်ႉၸႃႇၵူဝ်း ဢုၵ်ႉၸႃႇၽၢၼ်ႇတႃႇၽူႈလဵင်ႉ ငိုၼ်းၶမ်းဢၢပ်ႈပၼ် ၵူႈၸၢင်ႈသၵ်းၼႃႇ ၸၢင်ႈသၵ်းသေ ပီႈၼွင်ႉၵေႃႈ ဢမ်ႇၸႂ်ႈၼႆ ၽၢၼ်ၵေႃႈ တႃႇၼၼ်ႉ သမ်ႉၵႂႃႇပၼ်လူၺ်ႈသေ သင်ဝႃႈ မီးၺၢၼ်ႇလၢၼ်သၢဝ် ယင်းဝႃႈမီး ၼႆႉမီး သမ်ႉၵႂႃႇပၼ်ၼႆ ၼႆႉ ၶႃႈႁူႉလူး။ ၽူႈလဵင်ႉၶဝ်မွၵ်ႇလႄႈ မိူဝ်ႈလႅင်းမႃး မိူဝ်ႈၽုၵ်ႈ ၵူၼ်းၶႃႈတူဝ်မႄႈၵေႃႈ ပႃးမေႃယႃႈပွၵ်ႈ ဢၼ်ၼႆႉၵေႃႈ ၵႂႃႇၵႂႃႇဢေႃႈ။ မႃးလႄႈ ၼၢႆးၼႆႉ မႃးလႄႈ ႁႃးၵႂႃႇၶူဝ်းငိုၼ်းၶူဝ်းၶမ်းမႃး ၵႂႃႇဝူဝ်း ၵႂႃႇၼေႃႈ ယၢမ်းမႃးၼႃႇၼေႃႈ ယၢမ်းမႃးၼႃႇ ၵႂႃႇၵေႃႈ ပႆၵႂႃႇၽႅဝ်။ ဢေႃႈ ဢၼ်လႂ်ႁႃႉလၢၼ်။ ဢေႃႈ ၸိူဝ်းၼႆႉၶႃႈၼႆႉ ဢဝ်မိူဝ်းသဵင်ႈသဵင်ႈၶႃႈၼေႃႈ ဢဝ်မိူဝ်းမူတ်းမူတ်းၶႃႈ။ ပေႃးဝႃႈ ၶုၼ်သူၸဝ်ႈထၢမ်ၼႆဝႃႈ ႁဵတ်းဢမ်ႇၶိုၵ်ႉၵႂႃႇၵေႃႈ လႆႈမႃးဝူၼ်ႉၼၼ်ႉၼႆ လုၵ်ႈလၢၼ်ႁဝ်း မိူင်းပႃႇရႃႇၼသီႇ မႃးပၼ်ၼႄႉယူႇၼႆၵေႃႈ ၶႂ်ႈၵိၼ်ၵေႃႈၵိၼ် ၶႂ်ႈၸၢႆႇၵေႃႈၸၢႆႇ ၶႂ်ႈႁဵတ်းႁိူၼ်းၵေႃႈႁဵတ်း ႁဵတ်းၵေႃႈယဝ်ႉဢႃႈ။ ၶႂ်ႈၸၢႆႇၵေႃႈၸၢႆႇ ၶႂ်ႈၶၢႆၵေႃႈၶၢႆ ၶႂ်ႈၵိၼ်ၵေႃႈၵိၼ် တီႈၼၼ်ႈၼႃႇ ပူၼ်ႉတုၵ်ႉယဝ်ႉ ၶိုဝ်းပူၼ်ႉတုၵ်ႉယဝ်ႉ။ သႃႇထု သႃႇထု။ ဢေႃႈ မီးၸူၵ်ႈမီးလၢပ်ႈတႄႉ ၼေႃႈ။ လႆႈယဝ်ႉ ႁူႉမႂ်ႇ ငိုၼ်းၼႆႉ ဢုၵ်ႉၸႃႇၽၢၼ်ႇတႃႇတၢၼ်ႇၽူႈၼႆႉ 1,234,567 ဝၢတ်ႇၼႆႉ ၸႂ်ႈယဝ်ႉယူႇ။ ပၢႆမူးပဵၼ် 500 ၼႆႉ ၸၢတ်ႈၵွၼ်ႇၼႆႉ ဢဝ်ငိုၼ်းပၼ်ပိူၼ်ႈၵူႈဝႆႉ ၵူႈလူႇဝႆႉ ဢၼ်ပိူၼ်ႈၵူႈလူႇ ၵူႈလူႇတိၵ်းတိၵ်းဝႆႉ ပိူၼ်ႈမႃးတႅၼ်းပၼ်ဢဝ်ၼေႃႈ။ ၵမ်းၼႆႉ မၼ်းၵေႃႈလႆႈပႃးၼႆလႄႈ သႂ်ႇၼႂ်းမူၵ်ႇမိူဝ်း မွၵ်ႇၽႂ်ၵေႃႈပဵၼ်ၵေႃႉၵေႃႈႁူႉ ၵွင်လူင်းမႃး ၵမ်းၼႆႉ တပဵၼ်ၵေႃႉလႂ်ဝႃႈ ၵေႃႉလဵင်ႉဢဝ်ၼႆႉ ယၢင်ႇၼႆႉ ပွႆႇ ပွႆႇဝႆႉ မႃးဢဝ်ၵႂႃႇပၼ်ပိူၼ်ႈၼႆသေၼႆႉ ပိူၼ်ႈတေမေႃတႄႉ ဢၢင်ႈဝႆႉၼႃႇၼေႃႈ။ မႃးႁႃမေႃၸႂ်ဝႆႉ ၶဝ်ၵေႃႈၵႂႃႇၸွမ်းမၼ်းယူႇ သင်ဢၼ်လႂ်ႁူႉလွင်ႈ ၼႆဝႃႈ ၵေႃႈမႃးၽႅဝ်ႁိူၼ်းၽႅဝ်ယေးဢဝ် ၵမ်းၼႆႉ ၶိုၼ်ႈမႃး ပေႃႈၵေႃႈထၢမ်ဝႃႈ ႁိူဝ်ႉ လုၵ်ႈၸၢႆး ဢေႃႈ ယၢင်ႇၶႃႈပေႃႈ ၵႂႃႇၵႃႉၵႂႃႇၶၢႆ မိူဝ်ႈၵႂႃႇ ဝူဝ်းပဵၼ်သၢႆ ပဵၼ်သၢႆ ၽိူင်ႇမႃးႁႃၼၢင်းလႃႈ။ ပေႃႈ ပေႃႈ ၵႂႃႇၵႃႉမိူင်းလႂ် ဝႆႉမိူင်းၼၼ်ႉဢေႃႈ။ ငိုၼ်းၶမ်းလူး ငိုၼ်းၶမ်းၵေႃႈ ဝႆႉမိူင်းပိူၼ်ႈဢေႃႈ။ ၼႆႉလႃႈ ဢေႃႈ ၼႆႉၵေႃႈဝႃႈ ၼႆႉၵေႃႈဝႃႈၶႃႈပေႃႈ ဢလၢင်းမီးလူးလႃႈ ဢလၢင်းၵေႃႈ ၵႂႃႇမီးမိူင်းပိူၼ်ႈဢေႃႈ။ ဢမျၢတ်ႈၵေႃႈ မီးမိူင်းပိူၼ်ႈဢေႃႈ။ ဢၢႆႈသင်ၼႆႉ လုၵ်ႈၶဝ်ၼႆႉ ၵႂႃႇၵႃႉၵေႃႈ ၼႆႉ ၵွႆတီႈၵွႆငၢမ်းၼႆ ႁွင်ႉထၢမ်တပႄး ႁိူၺ်း ဢၢႆႈၶဝ်ၼႆႉ ဢေႃႈ ယၢင်ႇၶႃႈ ၽူႈလဵင်ႉႁဝ်း ၸိူဝ်းဢႃႇသႃႇသူၼႆႉ ၸူၼ်ၵၼ်ၵႂႃႇၵႃႉဝူဝ်းၵမ်းၼႆႉ မိူဝ်ႈၵႂႃႇဝူဝ်းပဵၼ်သၢႆပဵၼ်သၢႆ ၽိူဝ်ႇၶိုၼ်ႈမႃး မီးတူဝ်သူလၢႆလၢႆၵူၺ်း ၼႆလႃႇ။ ဢလူဝ်း မၼ်းလီဢၢမ်းၼႃႇၶႃႈ ပေႃႈလဵင်ႉ ၼႆဢိူဝ်ႈ။ မၼ်းဢဝ်ၵႂႃႇပၼ်ၽူႈၸၢင်ႈသၢင်ႈလၢႆး ၸၢင်ႈသၢင်ႈမိူင်း ပေႃးဝႃႈ ပီႈသဵင်ႈ ပႆႇမႃးထၢမ်ပၼ်ႁဝ်းၼမ်ႉၸႂ် ပေႃးထုၵ်ႇ ၸိုဝ်ႈဝႃႈ မေႃလုမ်းလႃးဝူၺ်းၵွၼ်ႇ။ မၼ်းမီးလုၵ်ႈယိင်းဢၼ်သၢဝ်ဢႃႈ ၸိူဝ်းၼၼ်ႉ မီးၽၢတ်ႇသူႇယဝ်ႉ။ ၼေႃႈ ထုၵ်ႇလီ ထုၵ်ႇလီၸၢတ်ႈၵွၼ်ႇၵၼ်ၼေႃႈ။ ထုၵ်ႇလီၸၢတ်ႈၵွၼ်ႇၵၼ်။ ႁဵတ်းၼႆဢႃႈ ၶိင်းသထေးၵေႃႈ ၶႃႈလုၵ်ႈၵေႃႈ တႃႇၼႆႉ ၶမ်ႈမႃးဝၼ်း ယၢမ်းလပ်းသိင်ႇမႃးယဝ်ႉလူးၼေႃႈ။ မၼ်းပႃးဝူၵ်ႇပႃဢၼ်ၼၼ်ႉ ၶိုၼ်ႈမိူဝ်းတီႈႁေႃၶမ်းၼၼ်ႉၼႆႉ ၶိုၼ်ႈမိူဝ်းလူး။ ၽႅဝ်ၶိုၼ်ႈမႃးႁေ ၼေႃႈ ၼေႃႈ ၽႅဝ်ၶိုၼ်ႈမႃးႁႃႉ။ ၵႃႉမျၢတ်ႈၼႃႇ။ ဢေႃႈ ဢၼ်ၵႃႉမျၢတ်ႈၼၼ်ႉတႄႉ မီးၼႂ်းၸႂ်ႁဝ်းလႄႈၶႃႈ။ ၸႂ်ႁဝ်းပၼ်မျၢတ်ႈၵေႃႈ မီးၼႂ်းၸႂ်ႁဝ်း၊ ၸႂ်ႁဝ်းပၼ်မျၢတ်ႈၵေႃႈ မီးၼႂ်းၸႂ်ႁဝ်းလႄႈၶႃႈၼေႃႈ။ တႃႇႁဝ်းၼေႃႈ ၸဝ်ႈၵဝ်ႇၵေႃႈ သိုဝ်ႉၵေႃႈၶၢႆယူႇဝႃႈ မၼ်းၼႆႉၵေႃႈ ပၼ်မျၢတ်ႈ။ ဢေႃႈ မၼ်းမီးမဵဝ်းမၼ်းႁႃႉ။ ဢေႃႈ မီးမဵဝ်းႁႃႉ။ ၵႃႉမိူဝ်းလႃႈ၊ ၵႃႉမိူဝ်း ၶဝ်ဝႃႈ ပေႇၵီႇၶႃႈ။ ဢေႃႈ ဢုၵ်ႉၸႃႇၽၢၼ်ႇတႃႇငိုၼ်းၶမ်း လႆႈမႃးၼမ်ၼႃႇ။ ဢေႃႈ လႆႈမႃးၼမ်ၵေႃႈဢမ်ႇဝႃႈ လႆႈမႃးၵီႇၵေႃႈဢမ်ႇဝႃႈၶႃႈ၊ ဢဝ်ၸႂ်ႁဝ်းပၼ်မႃးၶႃႈယဝ်ႉ။ ဢီႈသင်ၼႆႉ ၶၢႆၵေႃႈမႃးၶၢႆတေႃႇၵဝ် ၵႃႉမႃးၵႃႉတေႃႇၵဝ် သမ်ႉဢဝ်ၵဝ်ပၼ်မႃးၼႆႉ ပၵ်းလၢႆတူဝ် ႁူဝ် 500 ၼႃႇ။ ၶိုၼ်းမႃးလၢႆတူဝ် မႃးႁႂ်ႈတူဝ်ဢႃႈ။ ၼေႃႈ လွင်ႈတၢင်းငိုၼ်းၶမ်း ဢုၵ်ႉၸႃႇၽၢၼ်ႇတႃႇၼႆႉ ဢဝ်ၵႂႃႇၸိူဝ်းၼၼ်ႉ လႆႈမႃးႁႃႉ။ ဢေႃႈ လႆႈမႃးႁႃႉ။ လီဢၢမ်းတႄႉၼေႃႈ။ ပေႃးၵႂႃႇပဵၼ်သိုၵ်းပဵၼ်သိူဝ်ၼႆ ပၼ်လိၵ်ႈမႃးဝႆးဝႆး ၾၢင်ႉဝႆးဝႆးၵေႃႈ တေၵႂႃႇၸွႆႈၵေႃႈ မၼ်းၼႆႁိုဝ်။ မိူဝ်ႈလဵဝ်ၼႆႉ ၵႂႃႇဢမ်ႇသူၼ်ၼမ်မၢၼ်ႁႃႉ ပဵၼ်ႁိုဝ် ပိူၼ်ႈပႅတ်ႉပိူၼ်ႈလိင်ႇႁႃႉ။ ဢေႃႈ ဢမ်ႇပႅတ်ႉဢမ်ႇလိင်ႇၼၼ်ႉၶႃႈ။ ပိူၼ်ႈႁဵတ်းၸွမ်းတၢမ်ထမ်ႇမတႃႇ ယူႇယူႇတၢၼ်းတၢၼ်း ဢေႃႈလီၶႃႈၼေႃႈ ၸဝ်ႈ။ ႁဵတ်းႁႂ်ႈမျၢတ်ႈဢႃႈ ႁဵတ်းႁႂ်ႈမႅင်မႃးလႃႈ။ ဢေႃႈ မၼ်းယိင်းလူင်း လၢၵ်ႈဢွၵ်ႇမႃးယဝ်ႉ သူၼၼ်ႉ ၼႆႁႃႉၼႆႉ ယုၵ်ႉယၢင်ႇၼၼ်ႉ ၶီႈပႃႇၸူမ်းမႃး ၶီႈပႃႇၸွမ်မႃး ဢေႃႈ တင်းၶီႈတင်းတူဝ်ႁႃႉ ၵႃႈႁိုဝ်ၼၼ်ႉ ဢဝ်မႃးၵႃႈႁိုဝ်ၼၼ်ႉ ဢေႃႈ ဢၼ်ၶႃႈႁဝ်းၶဝ် ဢၼ်ၶႃႈႁဝ်းၶဝ် ၵႂႃႇသိုဝ်ႉဢဝ်ၼႆႉ လႆႈၼႆႉမႃးဝႆႉၶႃႈ ဝူဝ်း 500 လႆႈပၢႆ ဢလင်ႇၵႃႇ 1,234,567 ၼႆႉ ၵႂႃႇလႅၵ်ႈဢဝ်ၼႆႉဝႆႉၶႃႈ။ မၼ်းၸဝ်ႈမဵဝ်းၶီႈသထေး ၼႆႉ ပိူၼ်ႈပေႉဢွၵ်ႇပိူၼ်ႈၼၼ်ႉၼႃႇ လၵ်ႉၶဝ်ႈၵႂႃႇလႃႇသုမ်းယူႇပိူၼ်ႈၼႃႇ။ ၸဝ်ႈမဵဝ်းမၼ်း ဢေႃႈ ၸဝ်ႈဝႃႈၶႃႈၼႃႇ ပေႃးၸဝ်ႈဢဝ်ၶႃႈ ဢဝ်ၶႃႈ ႁိုဝ်ၵဝ်သိုဝ်ႉဢဝ်ၵွၼ်ႇၼႃႇ။ ဢေႃႈ ႁိုဝ်သိုဝ်ႉဢဝ်ၵွၼ်ႇၶႃႈ။ ဢၼ်ၼၼ်ႉ ၸဝ်ႈမဵဝ်းမၼ်း ထွၵ်ႇတူၺ်းလူး။ ဢေႃႈ ဢဝ်ၼမ်ႉသႂ်ႇပွၵ်ႉၶမ်းမႃးလႄႈတႃႉ၊ ဢဝ်ၼမ်ႉသႂ်ႇၼႂ်းပွၵ်ႉၶမ်းမႃး တၢင်းၼႂ်းၶႂ်ႈထွၵ်ႇပၼ်။ တၢင်းၼႂ်း ၶုၼ်ႁေႃၶမ်းၵေႃႈ ၼမ်ႉသႂ်ႇၼႂ်းပွၵ်ႉၶမ်းမႃး သရၵ်ႉ ပၵ်း ၼႆဝႃႇ။ ႁႃႁၢင်ႈၵႆႇ လီလၵ်း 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 ၼႆ။ ယၢင်ႇၼႆ ပႃ ပႃ ဢေႃႈ ပႃၼႆႉ ပႃတႅၵ်ႈ ပႃတႅၵ်ႈတီႈႁူဝ် တႅၵ်ႈႁူဝ် တႅၵ်ႈႁၢင် တႅၵ်ႈတိၼ်ၼႃႇ တႅၵ်ႈမိုဝ်း ပိူၼ်ႈဝႃႈၼၼ်လႄႈ ၶဝ်ဝႃႈ ၶႃႈမူႇၸဝ်ႈမဵဝ်းႁႃႉၸဝ်ႈ တႅၵ်ႈႁၢင်ႈတႄႉတႄႉ ပႃတႅၵ်ႈတွင်းၼႆႉ ၶဝ်ဝႃႈၼႆ ပႃတႅၵ်ႈတွင်း ပႃၶၢင်ႈလိူင်တႃလႅင် ၶဝ်ဝႃႈ ဢေႃႈ ၵႃႈၼၼ်ႉၵေႃႈ သိုဝ်ႉမႃးတၢၼ်ႇၼၼ်ႉၼႃႇ သထေး မၼ်းၸဝ်ႈမဵဝ်းပိူၼ်ႈ မၼ်းလီၵႂႃႇမႃး ႁိုဝ်ၵဝ်သိုဝ်ႉဢဝ်ၵႂႃႇမႃး ႁႃးလႆႈမႃးလႄႈၵေႃႈ မႃး ပႃၸိူင်ႉၼႆ တေဝႃႈၵိၼ်ၵေႃႈၵိၼ် ဢၼ်မၼ်းၸႂ်ၶႃႈၸဝ်ႈ ၶႃႈပႆႇမွၵ်ႇသႅင်ႇၶႃႈလူး မွၵ်ႇသႅင်ႇၶႃႈၼႆ ဝႃႈၼၼ်ၼႆႁိုဝ် မၼ်းဢွၵ်ႇၶႃႈပဵၼ်ၵူၼ်းၶႃႈ ႁႃး ပဵၼ်ၵူၼ်းၼႆ ၵူၼ်းၼႆ မူၼ်းလၵ်းၵၢင်ႇႁူဝ်ၼႃႇ ႁူဝ်ၼႆႉၸဝ်ႈဢိူၺ်း လၵ်းပႅင်သုတ်းၼႃႇ ၶဝ်ဢွၵ်ႇၼႆႉတူၺ်း ၶဝ်ဢွၵ်ႇၼႆႉတူၺ်း ၶဝ်ၽူႈပဵၼ်ၸဝ်ႈၶႂ်ႈႁၼ်ၼင်ႇၼႆ ၼုမ်ႇလႃႇငမ်းလိမ်ဝဵင်းလွႃး ၵေႃႈၸဝ်ႈၶမ်းပႃႇရႃႇၼသီႇ ဢွၵ်ႇလႄႈၸဝ်ႈ ဢွၵ်ႇလႄႈၸဝ်ႈ ဝႃႈၵႃႈပႃႇတႅပ်းတဝ်ႈ ဢွၵ်ႇလႄႈၸဝ်ႈ ပႃႇတႅပ်းတဝ်ႈၼေႃႈ ၶဝ်ႈဢွၵ်ႇပျႃးဝူင်းၵႅၼ်ႇၸဝ်ႈသႅင်ၸီႇ ပႃႈၼင်ႈၼိူဝ်မိူင်းယဝ်ႉ ဢွၵ်ႇလႄႈ ဢွၵ်ႇလႄႈ ဝႃႈၵႃႈၶမ်းၸႂ်ငႄႈသႅင် ဢီႈၼၢင်းသွႆးၶမ်းပႃႇ ၶႅၼ်းၼႃႇတေႃႇဢွၵ်ႇၶီႇၵမ်တႃႇၼႄပၼ်ႁေႃၶမ်း ၵေႃႈၵႅၼ်ႇလႅင်တႃလႆႈၸႅင်ႈ ဢၼ်ၵဝ်သိုဝ်ႉမႃးၼၼ်ႉ ယူႇမၼ်းၸဝ်ႈပၼ်မျၢတ်ႈၵဝ်ထႅင်ႈ ဢမ်ႇၼၼ်ၵေႃႈ ယူႇသမ်ႉပၼ်သီႇတူပ်ႉႁႃႈတူပ်ႉႁႃႈတူပ်ႉ ယူႇၸၢင်ႈလႆႈထႅင်ႈလႄႈ။ မၼ်းဝႃႈတႄႉ မၢတ်ႈၼိုင်ႈၵေႃႈ ဢမ်ႇဢဝ်ဝႃႈ ပေႃးၼၢင်းၵဝ်ဢွၵ်ႇမႃးယူႇ မၼ်းၶႂ်ႈပၼ်ၼမ်ပူၼ်ႉဢႃးလႃး မလီမလႃး။ ပေႃးမၼ်းပဵၼ်ၼႆတႄႉ ဢွၵ်ႇလႆႈၶမ်းႁိုဝ် ဢွၵ်ႇလႆႈၶမ်း ပေႃးမေႃသွမ်ႈၸိင်ႇၺႃႇ ၼၢင်းယွတ်ႈတႅပ်းတွင်း မွင်လႆႈပဵၼ်ၵူၼ်း ၼူၼ်ၼူႉဢွင်ႇယွင်ႈ ပႃႇယွတ်ႈတႅပ်းတွင်း မွင်လႆႈပဵၼ်မႃး ပျႃႉၼႄၸဝ်ႈႁေႃသၢင်ၼၼ်ႉလႃႈ ပျႃႉၼႄၸဝ်ႈႁေႃၵႂၢင်ၼၼ်ႉလႃႈ။ ဢွၵ်ႇလႄႈ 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 ၵေႃႈၵၼ်ဢွၵ်ႇမႃး ဢွၵ်ႇလႄႈ မူၼ်ႉဢွၵ်ႇမႃးလူး မူၼ်ႉဢွၵ်ႇမႃး ၼင်ႈၶုၵ်းၶဝ်ယဝ်ႉ။ လူး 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 တၢၼ်ႇၼႆႉတီႈ ပီႈၸႂ်တီႈမၼ်း သိင်ႇသထိ ၼၢင်းဢိူၺ်း တွင်ႇမေႃလၢတ်ႈၵၢင်ၵူၼ်းႁိုဝ် ၼေႃႈ ၼေႃႈ မေႃဢေႃႈ ယႃႇတေမၼ်း ဢေႃႈ ၼေႃႈ သမ်ႉမေႃလၢတ်ႈၵၢင်ၵူၼ်းၼႆႉၵွၼ်ႇမႃး သထေးဢႃႈ ၼေႃႈ ၼေႃႈ ၼႆႉၶႃႈၸဝ်ႈ ၸဝ်ႈမိူဝ်း ၸဝ်ႈမိူဝ်း ၸဝ်ႈၸဵဝ်းမိူဝ်းဢိတ်း မိူဝ်ႈၽုၵ်ႈ ၸွင်ႇၵႆႈလူင်း ၸွင်ႇၵႆႈမႃးလူင်းလၢႆးမိုဝ်းဢဝ်ၵၢင်လႃႈ သမ်ႉႁႂ်ႈၸဝ်ႈၸဵဝ်းမိူဝ်းဢိတ်းဝႃႈၼႃႇ ၵူႈဢၵျွင်းဢယၢင်ႇဢႃႈ ၸဝ်ႈၵဝ်ႇၸဵဝ်းမိူဝ်းဢိတ်းလႃႈ သမ်ႉႁႂ်ႈ ဝႆႉသထေးၵေႃႈ ၵူၼ်းၼၼ်ႉၼႆႉ ဝႃႈၼၼ်ၼႆလႄႈ သထေးၵေႃႈ ပွၵ်ႈၶိုၼ်းယူႇၼေႃႈ။ ၵေႃႈၼႆ ၸဝ်ႈႁေႃၶမ်းၵေႃႈ ထၢမ်ၵၼ်မႃးၼေႃႈ။ ဢေႃႈ ၼၢင်းပႃတႅပ်းတွင်းဢိူၺ်း ၵႅမ်ႈၶွင်ႁၢင်ႈလႅင်ဝႆႉ ၸွင်ႁွင်ႈၵေႃႈ ဢမ်ႇတွၼ်ႉႁၼ် ဢီႈပွၵ်ႈၼႂ်းတႃ ႁဵတ်းသင်ပႃလႆႈသမ်ႉမႃးတႅၵ်ႇပဵၼ်ၵူၼ်းၼၼ်ႉ ၸိုၼ်ႈၶၢဝ်ၼူၼ်း လုၵ်ႉမႃး လုၵ်ႉမိူင်းလႂ်တဝ်ႈသူႇ မိူဝ်ႈတႄႇၸႃႉမႃး ၵိူတ်ႇဝၢင်းၸမ်ပူႇ ပဵၼ်ၸိူဝ်ႉၶိူဝ်းသင်တႄႉတႄႉ ၼၢင်းပႃတႅပ်းတွင်းဢိူၺ်း လၢတ်ႈပၼ်တီႈႁေႃၶမ်းဢိတ်းလူး။ ၼေႃႈ ၼေႃႈ ၶႃႈၼၢင်းၼႆႉ ပဵၼ်ၵူၼ်းတႅၼ်းၼီႈဢေႃႈ။ လုၵ်ႉမိူင်းၽီတုၵ်ႉသီႇတႃႇသေလႄႈ လူင်းမႃးပဵၼ်ပႃတႅပ်းယူႇၼႂ်းမိူင်းပဝပႄႇၵျီးဢေႃႈ။ မႃးတႅၼ်းၼီႈပၼ်ပေႃႈမႄႈသၢင်ႈသၵ်ႉႁဝ်းၶႃႈဢေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉတႄႉ ႁဝ်းၶႃႈၼႆႉ ထူပ်းပၼ်သႃႇသၼႃႇ တီႈမိူင်းဢၼေႃးမတသီႇပုၼ်ႉဢေႃႈ။ ႁဝ်းၶႃႈၵူႈလူႇၵူႈတၢၼ်း တီႈလဵင်ႉမီးဢၼ်တႅၼ်းၼႆႉ ၸွင်ႇဝႃႈၶႃႈၵူဝ်မီးဢၼ်ၶိုၼ်းတုၵ်ႉၶလႄႈ ၵေႃႈမႆႈမႃးတႅၼ်းပၼ်ၼႆသွင်ၶႃ ၶိုၼ်းမၢၵ်ႈမီးလီပဵၼ်ယဝ်ႉၼႆၶႃႈၼေႃႈ။ ဢႃးလေႃး ဢႃးလေႃး ဢႃးလေႃးၼေႃႈ။ ပဵၼ်သင် ဢမ်ႇပဵၼ်သင် ၼၢင်းပႃတႅပ်းတွင်းဢိူၺ်း။ လွႆးလွႆးၵေႃႈ ႁဝ်းတေတႅၼ်းၸွႆႈသူၽွင်ႈၵႂႃႇ ဢမ်ႇပဵၼ်သင်သေ ၵူၺ်းယဝ်ႉ ၵူၺ်းၵႃႈ သူပဵၼ်ႁၢင်ႈဢႃႈ သူပဵၼ်သၢဝ်ဢႃႈ သူပဵၼ်မၢႆႈဢႃႈ သူပဵၼ်မႄႈႁိူၼ်းဢႃႈ သူလၢတ်ႈၵၼ်ႁဝ်းသိုဝ်ႈသိုဝ်ႈလႃႈ ႁဝ်းၼႆႉပဵၼ်ႁေႃၶမ်း ၵူလႆႈၽိတ်း ဢမူႉဢယႃႇ ဝႃႈပဵၼ်သၢဝ်ၸႅတ်ႈၸႅတ်ႈဝႃႈ တိုၼ်းပႆႇမီးၸူႉမီးၸူဝ်း တိုၼ်းပႆႇမီးၸဝ်ႈမီးၽူဝ်ၶႃႈ တိုၼ်းပဵၼ်တူဝ်လွတ်ႈႁႃႈတူဝ် တူဝ်လွတ်ႈၼမ်ႉၶမ်းလွတ်ႈသဝ် ႁဝ်းၶႃႈတိုၼ်းပႆႇမီးၵူႈႁၵ်ႉၵေႃႉပႅင်းၶႃႈ ပီႈၶုၼ်ႁေႃၶမ်းဢိူၺ်း လႄႈပဵၼ်ႁဝ်းၼႄႇ ပေႃးၼၼ်ပဵၼ်ႁဝ်းၼႄႇ ပေႃးၼၼ် ၸူဝ်းမျၢတ်ႈ ၸူဝ်းမျၢတ်ႈ ၵူဝ်တူဝ်ၵူဝ်ၼူၼ်း ပႃႇသင်လွၵ်ႇၶၢပ်ႈ သမ်ႉမႃးလႆႈပဵၼ်ၵူၼ်းၼႄႇ ပုင်ႇမၢၼ်ႇဝႃႈမၢၼ်ႇ ယၵ်ႉတူၺ်းၼႃႈဢွၼ်ႇ ၽႃႈပႄႇယၢင်းႁၢၼ် လိူဝ်သၼ်တွၼ်းယဵဝ်ႈ ပေႃးမၼ်းပဵၼ်ၼႆတႄႉ ၼၢင်းပုင်ႇၼႃးၼၼ်ႉတႄႉ ႁဝ်းၵႅၼ်ႇဝႆႉၵႆၵႆယဝ်ႉ။ ၸူဝ်းမျၢတ်ႈ ၸူဝ်းမျၢတ်ႈ ၵူဝ်တူဝ်ၵူဝ်ၼူၼ်း ပႃႇသင်လွၵ်ႇၶၢပ်ႈ သမ်ႉမႃးလႆႈပဵၼ်ၵူၼ်းၼႄႇ ပုင်ႇမၢၼ်ႇဝႃႈမၢၼ်ႇ ယၵ်ႉတူၺ်းၼႃႈဢွၼ်ႇ ၽႃႈပႄႇယၢင်းႁၢၼ် လိူဝ်သၼ်တွၼ်းယဵဝ်ႈ ပေႃးမၼ်းပဵၼ်ၼႆတႄႉ ၼၢင်းပုင်ႇၼႃးၼၼ်ႉတႄႉ ႁဝ်းၵႅၼ်ႇဝႆႉၵႆၵႆယဝ်ႉ။ ၵမ်းမၼ်းၼႆႉ ႁၵ်ႉသေၼၢင်းပႃတႅပ်းတွင်း မၢၵ်ႇတႆလႆလဵၼ်ႈလဵၼ်ႈၼႆယဝ်ႉ။ ဢႃႈလူဝ်း ၵမ်းၼႆႉတႄႉ ၼၢင်းပုင်ႇၼႃးၶဝ်တႄႉ ႁဝ်းတိုၼ်းၵႂႃႇငွၵ်ႈၵႂႃႇငႅၼ်း တိုၼ်းၵႂႃႇလွမ်တူၺ်း ၵမ်းၼႆႉတႄႉ ႁဝ်းဝႆႉပလီႇသွင်ၵဝ် ပီႈၼွင်ႉႁၵ်ႉၵၼ်ပႅင်းၵၼ် ပေႃးၵၢင်ဝၼ်းမႃး သူယူႇၼႂ်းၶၢပ်ႈပၢႆ ပေႃးၵၢင်ၶမ်ႈမႃး ဢွၵ်ႇမႃးယူႇမႃးပွင်း ပီႈၼႆႉၵေႃႈ မၼ်းလႆႈပျေႃႇ ပေႃးၵႃႈ မိူင်းၵူၼ်းၼေႃႈ ၼၢင်းဢိူၺ်း ပီႈ တၢင်းပျေႃႇတၢင်းသိူဝ်းၼေႃႈ ပီႈၼွင်ႉ တီႈႁႃတီႈဝၢင်း ပေႃးဢမ်ႇမီး တီႈမီး ပေႃးဢမ်ႇလႆႈ ၼၢင်းဢိူၺ်း ၼႆလႄႈ ၵႄႈၼႃႇၼေႃႈ ၶႃႈၼေႃႈ။ ပေႃးၶမ်ႈမႃးယဝ်ႉၼႆၵေႃႈ ၼၢင်းပႃဢွၼ်ႇၵေႃႈ ဢွၵ်ႇမႃးၼေႃႈ။ ပေႃးလိုၵ်ႉလိုၼ်းၶိုၼ်းဝၢႆးမႃးၼႆၵေႃႈ ၼၢင်းပႃဢွၵ်ႇမႃး ၸဝ်ႈၶမ်း ပေႃးၼၢင်းဢွၵ်ႇမႃး ၸဝ်ႈၶမ်းၵေႃႈႁွင်ႉၼႆ လိုၵ်ႉလိုၼ်းၶိုၼ်းဝၢႆးၼႆ ဝၢႆးၸိင်ႇၸွင်ႇ လီလႆႈၶၢင်ႈသွင်လုၵ်ႈၶၢၼ်ႉယဝ်ႉ။ ယႃႇပေၼၢၼ်းသေၵမ်း ပီႈဢွၵ်ႇၶမ်း ၸႂ်ထိုင်ၼႃႇၼႃႇဝႃႈ။ ဢွၵ်ႇမႃးလႄႈ ၼၢင်းၼွင်ႉဢိူၺ်းပီႈ ဢွၵ်ႇမႃးလႄႈ ၼၢင်းၼွင်ႉဢိူၺ်းပီႈ ၸွႆႈႁူၼ်တႅမ်ႈၼိတ်ႉသႃႇၶႅၼ်း တေႃႇမႃးဝႆး မႃးဝႆး မႃးလႄႈ ၼၢင်းပႃတႅပ်းတွင်းဢိူၺ်း မွင်းသူဢွၵ်ႇၶၢပ်ႈသူၼႆၼႆႉ ၵမ်းၼႆႉ ႁဵတ်းၼၼ်တိၵ်းတိၵ်း ၵမ်းၼႆႉ ၶမ်ႈယဝ်ႉၶမ်ႈ ဝၼ်းယဝ်ႉဝၼ်း လိူၼ် လႆႈမႃး လိူၼ်ယဝ်ႉလိူၼ်မႃးၼေႃႈ။ ႁဵတ်းပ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 တ်း လႆႈ 3 လိူၼ် လႆႈ 4 လိူၼ် လႆႈ 5 လိူၼ်မႃး ၵမ်းၼႆႉ ၼၢင်းပုင်ႇၼႃးၼႆႉ မွင်းမိူဝ်ႈလႂ်ၵေႃႈ ၶုၼ်ႁေႃၶမ်းၵႂႃႇႁႃမၼ်း၊ မွင်းမိူဝ်ႈလႂ်ၵေႃႈ မႃးၵႂႃႇႁႃမၼ်းၼႃႇ။ မိူဝ်ႈၵူႈပွၵ်ႈၵူႈၽဝ်ႇတႄႉ ၼိုင်ႈလိူၼ်တႄႉ တီႈၸီႇတီႈၼမ်ႁဝ်း ဢမ်ႇဝႃႈ သၢမ်သီႇပွၵ်ႈ ၵႆႉၵႂႃႇႁဵတ်းၵေႃႉမၼ်းၼၢင်းၼၼ်ႉၼႃႇ ၼိုင်ႈလိူၼ်သၢမ်သီႇပွၵ်ႈ ၵႆႉၵႂႃႇႁႃမၼ်းၼၢင်းဢေႃႈ။ ပေႃးၵႂႃႇၽႅဝ်ႁူဝ်ၶမ်ႈၵေႃႈ မိူဝ်ႈလႅင်းမႃး ၸင်ႇၵွႆႈမႃးၼႆ ၵႆႉၵႂႃႇၼွၼ်းသုတ်းၶိုၼ်းသုတ်းလႅင်းၶွင်ၵဝ် ဢွၼ်တၢင်းႁဵတ်းၼႆ။ ပေႃးဝႃႈၼၢင်းပႃၼႆႉမႃးယဝ်ႉၼႆ ၼၢင်းပုင်ႇၼႃးၼႆႉတႄႉ တိုၼ်းလႆႈႁၼ်ၸဝ်ႈၶမ်းၼႆႉ ပွၵ်ႈၵေႃႈ ၵိၼ်လၢႆၼွၼ်းပဝ်ႇယဝ်ႉ။ မဵဝ်းၸဝ်ႈမဵဝ်းၶုၼ်ဢၼ်ဝႃႈၼႆႉ ပေႃးဝႃႈတူဝ်ဢမ်ႇသႃႇ ယေႃးၵႃႇမီးၼႂ်းတွင်ႉၼႂ်းသႆႈၼႂ်းၽုမ်မၼ်းၼႆႉတႄႉ ၵမ်းၼႆႉ ၵႆႉဢဝ်ၽႃႈၵၢင်ႈလႅင်ၼႆႉ ၵၢင်ႈဝႆႉၽၵ်းတူလူး။ ပေႃးဝႃႈတူဝ်သႃႇ ၸိုၼ်ႈၸိုၼ်ႈသႅၼ်းသႅၼ်းမႃး မီးယေႃးၵႃႇသင်ယဝ်ႉၼႆ ဢဝ်ၽႃႈၵၢင်ႈၶၢဝ်ၼႆႉမႃးၵၢင်ႈဝႆႉလူး။ ယေႃး ၵမ်းၼႆႉ ၼၢင်းပုင်ႇၼႃးၼႆႉ ပဵၼ်သင်ယဝ်ႉၼႆၼေႃႈ။ ယေႃးၵႃႇၽျႃႇထိ မီးသင်ယဝ်ႉ ပဵၼ်ဢၼ်သႃႇယႃႇသႃႇသိူဝ်းၵူႈမဵဝ်းၼႆၵေႃႈ ဢဝ်ၽႃႈၵၢင်ႈၶၢဝ်မႃးၵၢင်ႈဝႆႉ။ ၶုၼ်ႁေႃၶမ်းၵႂႃႇႁႃ ၸႂ်လမ်ၼႃႇ ၵၢင်ႈသီႇႁႃႈထၢပ်ႈၵေႃႈဢမ်ႇၵႂႃႇႁႃ ၵၢင်ႈၸဵတ်းပႅတ်ႇထၢပ်ႈၵေႃႈဢမ်ႇၵႂႃႇႁႃ ၸႂ်လမ်ၼႃႇ ဢဝ်တိုၼ်းပေႉသဵင်ႈသဵင်ႈၵေႃႈ ၶႅၼ်းၵႂႃႇႁႃ မၢင်လႄႈႁႃလိူဝ်လိူဝ် ၶႂၢင်ႉဢဝ်ၼွင်ႉၵၢင်မႃးၼႃႇ ၵမ်းၼႆႉ ၼွင်ႉဢိူၺ် ပီႈ ၼွင်ႉဢိူၺ် ပီႈ။ ဢေႃႈ ဢီႈသင်ၶႃႈ ၸဝ်ႈပီႈၼၢင်း။ မိူဝ်ႈလဵဝ်ၼႆႉ ၵဝ်ၼႆႉ ပဵၼ်မေးၸဝ်ႈႁေႃၶမ်း ပဵၼ်မေးလၢႆလၢႆ ၵေႃႈယူႇၵွႆဢၢႆပိူၼ်ႈၼႃႇမႃး။ မႃးၵၢႆၵဝ်ႁေ ပေႃးဢမ်ႇမႃးငွၵ်ႈ ဢမ်ႇမႃးငႅၼ်ႈ ပဵၼ်ၶဝ်ႈၽၵ်းတူ ဢမ်ႇမႃးလူ ဢမ်ႇမႃးတူၺ်း မၼ်းဢီႈသင်လႄႈ မၼ်းဢီႈၼႆဢႃႈ၊ မၼ်းမီးလွင်ႈ မၼ်းမီးတၢင်း မၼ်းၼႃႇ ငွႆးတူၺ်းလီလီဢႃႈ၊ မၼ်းမီးၸူႉ မၼ်းမီးၸူႉထႅင်ႈယဝ်ႉယဝ်ႉ။ ဢေႃႈ ၶႃႈၵေႃႈဢမ်ႇလႆႈငွႆးတူၺ်း ပွၵ်ႈၶႃႈ ၸဝ်ႈပီႈၼၢင်းဢိူၺ်း တူၺ်းလူး။ ပေႃးမၼ်းမီးတႄႉ မၼ်းမႃးယူႇ ၼိုင်ႈလိူၼ်သၢမ်သီႇၶိုၼ်း ၼႆႉမၼ်းတိုၼ်းမႃးၼႆ မဵဝ်းဢမ်ႇၸႂ်ႈမေႃႈ။ ဢလူဝ်း ၸႂ်လမ်ၼႃႇၵဝ် မႃးၵွင်ႉမႃးၵၢႆ ပေႃးၼၼ် ၵူၼ်းတၢႆၼႆႉ ၸႂ်လမ်ၼႃႇ ၵႆႉမႃးၵေႃႈဢၢႆပိူၼ်ႈ ဢမ်ႇၵႆႉမႃးၵေႃႈဢၢႆပိူၼ်ႈ။ ယူႇၵၢၼ်ထမ်ႇမတႃႇ လေႃးၵသင်ႇၶႃႇရတြႃး ဢၼ်ၼႆႉ မႃးတူၺ်းလီလီၼႃႇ။ ပေႃးဝႃႈ မႁၼ်ႇတၶျႃႇတၼ်ႇၼႃႇ မႃးဝႃႈ ဝႃႈၶဝ်ဝႆးဝႆး ပေႃးပီႈၼွင်ႉတၼ်းႁိုဝ်ၵေႃႈ ႁဵတ်းတၼ်းပွင်ႁိုဝ်ၵေႃႈ ပွင်တၼ်းႁိုဝ်ၵေႃႈ ၶိုၼ်းမူတ်း။ ဢေႃႈ ဢမ်ႇပဵၼ်ၶႃႈ ပီႈၼၢင်းဢိူၺ်း ၶႃႈတေတူၺ်းၶႃႈ ၵမ်းၼႆႉၼႃႇ။ တူၺ်း ၵမ်းၼႆႉ မၼ်းတေတူၺ်းတႄႉၼေႃႈ။ ၼႆတႄႉ မႃးၸီႉႁူးၽႃဝႆႉ ထုၵ်ႇမၢၵ်ႇတၢင်းသွင်ႁူၺ်ႇၼေႃႈ။ ၸီႉႁူးၽႃ တႃႇတေငွႆးတူၺ်း ၸဝ်ႈႁေႃၶမ်း လႄႈ လုၵ်ႉၵၼ်ၼႃႇမႆႈ လိုၵ်ႉမႃးယဝ်ႉ လိုၵ်ႉမႃးယဝ်ႉ မၼ်းၵေႃႈ ႁဵတ်းၵၢၼ်ၵၢၼ်ဝၼ်း ၵၢၼ်ၼွၼ်းထပ်းတႂ်ႈပုၼ်ႉႁေ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၵူၺ်းထၢင်ႇဝႃႈ ပိူၼ်ႈၼွၼ်းသဵင်ႈၼၼ်ႉၼႃႇၶႃႈ၊ ၵူၺ်းထၢင်ႇဝႃႈ ပိူၼ်ႈၼွၼ်းသဵင်ႈၼၼ်ႉၼႃႇၶႃႈ။ မၼ်းၸႂ်ႈႁိုဝ်။ ၶုၼ်ႁေႃၶမ်းၵေႃႈ ႁွင်ႉၼၢင်းပႃဢွၵ်ႇမႃး။ ဝႃႈၵႃႈတူဝ်ပွမ်သေ ၸွႆႈသႅင်ဢေႇ မိတ်ႉသႃႇ ဢွၵ်ႇမႃးလႄႈ ၶမ်းၼွင်ႉႁိူဝ်ႈပီႈ၊ ဢွၵ်ႇမႃးလႄႈ ၶမ်းၼွင်ႉႁိူဝ်ႈပီႈ၊ ပီႈသူႁၵ်ႉၼႃႇ ၼႃႇႁိုဝ်တွၼ်းတၵ်းလိုမ်း။ ဝႃႈၵႃႈၸွႆႈႁွၼ်တႅမ်ႈ မိတ်ႉသႃႇၼၢင်းပႃဢိူၺ်း၊ မႃးဝႆႈဝႆႈလႄႈ ပီႈၸိုင်ၶႂ်ႈၼွမ်းၶႂ်ႈဢိၵ်ႇ တင်းတႃမၢႆတႅမ်ႈ ၶမ်းၼၢင်းပီႈဢိူၺ်းၸဝ်ႈ။ ဢွၵ်ႇမႃးလႄႈၼၢင်းဢိူၺ်း ဢွၵ်ႇမႃးလႄႈပီႈ ႁဵတ်းၼႆ မၼ်းၵေႃႈ ပိုတ်ႇတူၺ်းလူးၼေႃႈ ဢဝ်တႃမႄႈ ႁူးပိုတ်ႇတူၺ်း ၵမ်းၼႆႉ ၼိုတ်ႉ လူဝ်ႇပပ်ႉၼၼ်ႉ ၵၢင်ဝၼ်းဢွၵ်ႇမႃး ႁူဝ်လွႆဢဝ်လူး။ ဝႃႈႁၼ်ဢေႃႈ ၵမ်းၼႆႉၵေႃႈ ဢေႃႈ ဢၵျွင်းဝႃႈ ပႃတူဝ်ၼၼ်ႉ မႃးပဵၼ်ၵူၼ်းၼႆလႄႈ ဢွၵ်ႇမႃးမူၼ်ႈၸွမ်းၸဝ်ႈႁေႃၶမ်း ပီႈၵူၺ်ႁဝ်းၼႆႉဢေႃႈ။ ယူႇလၢႆဝႃႈ ပီႈၼၢင်းႁဝ်း သမ်ႉပေႃးဢမ်ႇႁၼ်ၼႆ ပွၵ်ႈဢၼ်ဝႃႈၼႆႉၵေႃႈ ပိူၼ်ႈၼႆႉဢႃႈ ၵေႃႈပိူၼ်ႈၼႆႉ ဢလူဝ်း ပိူၼ်ႈလဝ်ႈတႄႉလူင်ဢႃႈ ပိူၼ်ႈလဝ်ႈတႄႉလူင်ဢႃႈ။ ႁဝ်းၼႆႉ သႃႇသႃႇလမ်လမ်လူး။ တေဝႃႈ မုၼ်ၵေႃႈ ထုၵ်ႇၼမ် ဢဝ်သမ်ႉမႃးမုၼ်သူႁူဝ်ဢႃႈ။ ပိူၼ်ႈလႆႈၼႃႇ ၵူင်တိုၼ်းၶၢဝ်မႃး ႁၢင်ႈလီၵႂၢႆးလူး တူဝ်ၵူင်တိုတ်ႉတွႆႇၼွႆႉ တေႃႈပေႃးမီးငဝ်းလဝ်ႈ လဝ်ႈပေႃးတၼ်းလိူၼ် တူၺ်း ဢလူဝ်း ၸဝ်ႈဢိူၺ်း ႁၼ်ႁူႉတၢင်းၶုၼ်ႁေႃၶမ်း ဢၢႆႈတၢင်းၼၢင်းပႃတႅပ်းတွင်းၼေႃႈ။ ပိူၼ်ႈၸူႇပိူၼ်ႈႁၵ်ႉပိူၼ်ႈပႅင်းၵၼ် ၸိူဝ်းမႃးႁၼ်ႁူႉၵမ်းၼႆႉ ဢီႈၼႆႉ ၶွႆၼႃႇၵၢင်ယွႆႈတူၵ်း ယွႆႈတူၵ်း ယွႆႈတူၵ်းဢၼ်ၼႆႉ ဢဝ်ၵၢင်ယွႆႈတူၵ်းဢႃႈ လူဝ်ႇမွၵ်ႇႁူဝ်ၸႂ် တွတ်ႇပလိုၵ်ႉပလိုၵ်ႉပလိုၵ်ႉၼႃႇ။ သမ်ႉပေႃးလႆႈၸဵပ်းႁူဝ်ၸႂ်ဝႃႈ ယႃႇတွတ်ႇႁႅင်းၸဝ်ႈ ယႃႇတွတ်ႇႁႅင်းၸဝ်ႈ ၵူဝ်ပိူၼ်ႈယိၼ်းႁူဝ်။ တူၺ်းတင်း မၼ်းၵေႃႈတူင်ႉၼိုင်ဢိတ်းဝႃႈ ၽိူဝ်ႇမိူဝ်ႈလႅင်းမႃး ၵမ်းၼႆႉ ဝႃႈၼၢင်းပႃသမ်ႉဝႃႈၼေႃႈ ဝႃႈတႄႉ ၶုၼ်လူင်ႁေႃထီးဢိူၺ်း ၸဝ်ႈငၢမ်းမိူင်းပလႃႇ ၶႃႈတေၶဝ်ႈၶၢပ်ႈၶႃႈတႄႉ ၼႃႇဝႃႈ မၢၼ်ႇယႃႇပႃႈၸွႆႈတႅပ်းတွင်းယဝ်ႉ။ မိူင်းၸဝ်ႈၸမ်ပၢင်ႇလႅင်သႂ်ယဝ်ႉ ၶႃႈၼၢင်းတေမိူဝ်းၶဝ်ႈၼႂ်းပႃႇ သဝ်းသေၵွၵ်းငႃးၶမ်း သိင်ႇႁူဝ်ၼႂ်တေလႃးမႃးယဝ်ႉ။ ၶဝ်ႈၶႃႈတေမိူဝ်းၶဝ်ႈၶၢပ်ႈပႃႇဢွၼ်ႇၵၼ်ၼႃႇ ပီႈၶုၼ်ဢိူၺ်း။ ၶဝ်ႈလႄႈပီႈ ၶဝ်ႈလႄႈပီႈ။ ၵေႃႈၼၢင်းၶဝ်ၵေႃႈ ပိူၼ်ႈႁၼ် ပေႃးၵႆႇၶၼ်မႃးၵေႃႈ မိူင်းလႅင်းပႄႇဝႃႈၼႆလႄႈ ၵမ်းၼႆႉၵေႃႈ ၼၢင်းၵေႃႈမူၼ်ႈၶဝ်ႈ မူၼ်ႉၶဝ်ႈပၢင် လပ်းသိင်ႇဢႃႈ လပ်းသိင်ႇၵႂႃႇ လပ်းသိင်ႇၵႂႃႇ ပွင်ၸူမ်သဵင်ၵေႃႈ လပ်းသပ်းလဵဝ် လပ်းသိင်ႇၵႂႃႇ ၵမ်းၼၼ်ႉၼေႃႈ။ ၶုၼ်ႁေႃၶမ်းၵေႃႈ ၼႅတ်ႈလပ်းဢိူဝ်ႈ သဵင်ၶုၼ် ၶွတ်ႇ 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 ၼႆဝႃႈ။ ဢေႈ ၼၼ်ႉ ၸႂ်လမ်ၼႃႇ ဢဝ်လူးၼေႃႈ။ ၵမ်းၼႆႉ ၼၢင်းပႃႇႁၢႆယဝ်ႉ ၶုၼ်ႁေႃၶမ်းဢိူၺ်း သမ်ႉလပ်းတၢႆၶူၼ်ဝႆႉ ၶွတ်ႇၶွတ်ႇ လႆႈပဵၼ် 5 လိူၼ် မိူဝ်းၵွတ်ႇပၼ်ပီႈၼၢင်းႁဝ်း ဝႃႈမီးသေပႃဢွၼ်ႇၸွႆးၼင်ႇဝႃႈလႄႈ မႃးၵွတ်ႇပႅင်းသွင် ၸွင်ႇဝႃႈပီႈၼၢင်းၵႅၼ်ႇတူၵ်းမွင်ဢမ်ႇၶေႃး ဢလူဝ်း ႁၼ်ၼေႃႈ ၵမ်းၼႆႉ ႁၼ်ၼေႃႈ ႁၼ်ၼေႃႈ ပေႃးမိူင်းလႅင်းမႃးလီငၢမ်းငၢမ်း ၵူၺ်းမိူဝ်ႈပီႈၼၢင်းၶဝ် ပီႈၼၢင်း ပီႈၼၢင်း ဢီႈသင်ဢႃႈပီႈ ႁၼ်ယဝ်ႉဢႃႈ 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 ဢီႈသင်ဢႃႈပီႈ ပႃတႅပ်းယႃႉယိူၼ်ႇဝႃႈ ဢီႈသင်ဢႃႈ ပႃတႅပ်းယႃႉယိူၼ်ႇဝႃႈ ပဵၼ်ပႃတႄႉတႄႉ ဢွၵ်ႇမႃးၸၢင်ႈပဵၼ်ၵူၼ်းၼေႃႈ ပီႈၼၢင်းဢိူၺ်း ဢွၵ်ႇမႃးၸၢင်ႈပဵၼ်ၵူၼ်းၼေႃႈ။ ဢလူဝ်း ပီႈၼၢင်းၶႂ်ႈႁူႉ ၶႃၼွၼ်းၵွတ်ႇၼွၼ်းၸုပ်ႇ ၼွၼ်းၵွတ်ႇၼွၼ်းၵဵဝ်ႇၵၼ်လႆႈတႄႉ ၸၢင်ႈၶႂ်ႈႁဵတ်းဢႃႈ။ ၵမ်းၼႆႉ ပေႃးဢွၵ်ႇမႃးပဵၼ်ၵူၼ်း ပေႃးၶဝ်ႈၵႂႃႇၵေႃႈ ပဵၼ်ပႃႁႂ်ႈ ပီႈၼၢင်းဢိူၺ်း။ ဢလူဝ်း မီးၵႃႈလႂ်ၼၼ်ႉၼႃႇ မၼ်းဢဝ်သႂ်ႇၼႂ်းၵွၵ်းၶမ်း ဢဝ်တမ်းဝႆႉႁိမ်းၵုင်ႇမၼ်းသေသေ ဢေႃႈ ႁႃႉ ၼေႃႈ ပေႃးမၼ်းမီးႁေႃပေႃးၼႆ ႁဝ်းပီႈၼွင်ႉလူႇၵျၢမ်ႇၺၢၼ်ႇ ဢဝ်ပိင်ႈၵိၼ်ပႅတ်ႈ ပႃတူဝ်ၼၼ်ႉ မိူဝ်ႈလဵဝ်တွင်းမီးႁေႃ ဢေႃႈ မီးၶႃႈ မိူဝ်ႈၼႆႉလူင်းၼႂ်းသူၼ်မွၵ်ႇ ဢေႃႈ ပေႃးလူင်းၼႂ်းသူၼ်မွၵ်ႇ မႅၼ်ႈဢႃႈမႂ်း မႅၼ်ႈဢႃႈ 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 ၵႂႃႇလႄႈပီႈ ၵႂႃႇလႄႈပီႈ ၵႂႃႇမိူဝ်းဢဝ်မႃး ႁဝ်းပီႈၼွင်ႉသႃႇၵိၼ်ႁေ မၢင်ပႃသႃႇၵႂႃႇ ၵူင်ၼႆႉၵေႃႈ သႂ်ႇမီႇသႂ်ႇၵီႈၼမ်ၼမ်မႃးၵႂႃႇ။ ၵမ်းၼႆႉ ဢၼ်ပဵၼ်ပီႈ ဢၼ်ပဵၼ်ၼွင်ႉၵၢင်ၵေႃႈ ၶဝ်ႈမိူဝ်း ၼွင်ႉပၢႆၵေႃႈ ၶဝ်ႈမိူဝ်းၼေႃႈ။ ၵမ်းၼႆႉ လဵတ်းလူင်းၶဝ်ႈမိူဝ်း ၽၵ်းတူႁူးသေႃးၵွင်ဝႆႉပၼ်ဢိတ်းၼၼ်ႉလူးၼေႃႈ။ ၵမ်းၼႆႉ လဵတ်းၶဝ်ႈမိူဝ်း ၵမ်းၼႆႉ မိူဝ်းယွၵ်းပွၵ်ႈႁူဝ်ပၢင်ယၵ်ႉၶျၵ်ႉ မႃးလႆႈၵေႃႈမႃး ဝႆႉ ဝႆႉပႆၼွင်ႉပၢႆၼၼ်ႉ ပၼ်ၼွင်ႉပၢႆ ဢဝ်မိူဝ်းပၼ်ပီႈၼၢင်းဝႆႉလႄႈပီႈၼႆႉ မၼ်းဢဝ်ယိုဝ်းမိူဝ်းတေႃႇလွၼ်ႉတေႃႇလွၼ်ႉၼႃႇ။ ၼႄႈ ပီႈၼၢင်း လႆႈမႃးယဝ်ႉဢႃႈ။ ဢဝ်ၵႂႃႇၽၵ်းၵၢင်ၸၢၼ်းၼႆႉပီႈ ဢဝ်ၽၵ်းမီႇၽၵ်းၵီႈ တၵ်ႉၶႆႈမိူဝ်ႈလဵဝ်ဢေႃႈ ဢဝ်ၵႂႃႇၼမ်ၼမ်လႄႈ ၶႅမ်ႉၶႅမ်ႉၵၢင်ၸၢၼ်းၼႆႉပီႈဝႃႈ ၸႂ်ႈမႃးၵေႃႈ ႁဵတ်းၼိူဝ်ႉပႃသဝ်းဢလွၼ်ႉၼႃႇမႂ်း လူဝၢင်းဢႃႈၼႆႉၼႆႉ ၵေႃႈတိုၵ်ႉၵႂႃႇၼေႃႈ တိုၵ်ႉၵႂႃႇ ၶႅၼ်းၽၵ်းၵၢင်ၸၢၼ်း ၵမ်းၼႆႉ တေၸေႃႇၽုင်းတၼ်းၶူဝ်း ၸူဝ်းတၢင်းလီ မိူဝ်းတွၵ်ႇပရၢင်ႇ ၶူဝ်းၵျီးၵျႃး တူၺ်းမႃးမိူင်းၽုင်းၵၢင် ဢဝ်မႄႈ ဢေႃႈ ၼၢင်းပႃတႅပ်းၼႆႉ တၢႆယဝ်ႉႁိုဝ်ၼၼ်ႉ ၵႂႃႇၺႃးမႄႈပုင်ႇၼႃး မႄႈမိူၵ်ႈၶဝ်ၸိူဝ်းၼၼ်ႉ ယၵ်ႉၵွၵ်းႁူဝ်တၢႆလူးၼၼ်ႉ ၵမ်းတေၽၵ်းယွႆႈယွႆႈၵွၼ်ႇ ၵမ်းၼႆႉမၼ်းပဵၼ်ဢႃႈ ၵႂႃႇလူး ၽီတေဝႃႈ မူႇတေဝႃႈလႃႈ သွင်ပႃး ၶိုၼ်ႈၵႂႃႇဝႆးဝႆး ႁႂ်ႈဢဝ်မၼ်းလွတ်ႈဢသၢၵ်ႈ ႁႂ်ႈဢဝ်မၼ်းလွတ်ႈတူဝ်မၼ်းႁေၵမ်း ႁႂ်ႈဢဝ်မၼ်းလွတ်ႈတူဝ်ႁေၵမ်း ယႃႇပေႁႂ်ႈၶဝ်တၼ်းလႆႈၽၵ်းလႆႈၽၼ်းႁေၵမ်းၼႆ ၵေႃႈမႆႈ တေဝႃႈ ဝူတ်ႈသွင်ပႃးၼေႃႈ လႅၼ်ႈလူင်းမႃး လႅၼ်ႈလူင်းမႃး ၵေႃႈမႆႈ သမ်ႉမႃးၽၢတ်ႇႁဵတ်းၵႃဝႃႈ ၽၢတ်ႇႁဵတ်းၵႃသွင်တူဝ် ၽၢတ်ႇႁဵတ်းၵႃသွင်တူဝ် ဝိၼ်ႇဢွၵ်ႇမႃးၼႆ ဝိၼ်ႇဢွၵ်ႇမႃး ဝိၼ်ႇဢွၵ်ႇမႃး မၼ်းၼၢင်းၵေႃႈ တေၽၵ်းပၢႆဢႃႈ ပေႃးဝႃႈဢႃႈ ပေႃးမႃးယုၵ်ႉၽႃႈၼႆႉ ပေႃးမႃးယုၵ်ႉၽႃႈ ၵႃသွင်တူဝ် ဝႅၼ်ႇဢွၵ်ႇမႃး ဝႅၼ်ႇဢွၵ်ႇမႃး တူဝ်ၼႆႉ တႃႇတူဝ်ၼႆႉ မႃးသၵ်းပၼ်ၼၢင်းဢိူဝ်ႈ ဢဝ်ပီႈတႃႇၶၢႆဢွၵ်ႇၵၢင်ၸၢၼ်းၼႃႇ တႃႇတူဝ်ၼႆႉ မႃးၵၢပ်ႈဢဝ်ပႃလိၼ်ႁိၼ်ၶဝ်ထိူၼ်ႇဝႆႉယဝ်ႉၼႃႇ ဢဝ်ၵႂႃႇပွႆႇပႅတ်ႈ ၵႃႈႁိမ်မႃး ႁူၼ်တႃႇတေႃႇတၢင်း ႁႂ်ႈၽင်ႇၼမ်ႉမူတ်းၼေႃႈ မႂ်းၼေႃႈ ဢဝ်ပွႆႇႁိမ်ၽင်ႇၼမ်ႉမူတ်းၼေႃႈယဝ်ႉ။ ၵမ်းၼႆႉ သိၵျႃးလူင်းမႃး သိၵျႃးၼႆႉလူင်းမႃး မႃးယႃႇ သိၵျႃးၼႆႉမႃးယႃႇပၼ်ၼႃႇ ၵမ်းၼႆႉၼေႃႈ သိၵျႃးၼႆႉမႃးယႃႇပၼ်ၼႃႇ မႃးယႃႇပၼ်ၶိုၼ်း မီးၸႂ်ၶိုၼ်းၼႃႇ ပဵၼ်ပႃ ၵမ်းၼႆႉပဵၼ်ၼၢင်းၶိုၼ်းၼႆႉ ပဵၼ်ၼၢင်းၼႆႉ ၵမ်းၼႆႉ ၶုၼ်သိၵျႃးတၢင်ႇပၼ်ၼႃႇ ၼၢင်းမိတ်ႉသဝတီႇ ဝႃႈၸိုဝ်ႈမၼ်းၼေႃႈ ၶဵတ်းပၼ်ႁေႃ ၽၢၼ်ႇပၼ်ႁေႃ ၽၢၼ်ႇပၼ်ၸိူဝ်ႉပၼ်ၼၢင်း မီးယူႇၼႂ်းႁိမ်မႃး ႁူၼ်တႃႇတေႃႇတၢင်းပုၼ်ႉယဝ်ႉ ၵမ်းၼႆႉ လွတ်ႈၼေႃႈ ၸၢတ်ႈပႃတႄႉ ပဵၼ်လႄႈၵေႃႈ ပဵၼ်ၵူၼ်းၼႆလႄႈ မီးၼႂ်းထိူၼ်ႇၼႂ်းၶိူဝ်းဝႃႈၼေႃႈ ၵမ်းၼႆႉ ဢၼ်ပဵၼ်ၼၢင်းပၢႆၵေႃႈ တၢႆၵေႃႈ တီႈပိူၼ်ႈၸဵပ်းၼႃႇ ၵႃလႆႈမၢၵ်ႇတႃၵၢင်သွင်ၶွၼ်ဢဝ်လူး ၼွၼ်းၵၢင်ၸၢၼ်း ၶႃသုတ်ႇပၢၼ်းပၢၼ်း ၶႃ သီၼွၼ်းမူတ်း သဵင်ၶၢင်း ပီႈၼၢင်းဢိူၺ်း ပီႈၼၢင်းဢိူၺ်း ၵႃႈမႃးသၵ်းတႃၼွင်ႉၵႂႃႇယဝ်ႉ ပီႈၼၢင်းဢိူၺ်း ပီႈၼၢင်းၶွင်ဝဵၼ်းဢွၵ်ႇမႃး ဢလူဝ်း ၵႃႈပႅတ်ႈလၢႆၼႆဝႃႈၼေႃႈ မႃးသၵ်းၼွင်ႉၵေႃႈ ပေႃးၶႂ်ႈတၢႆၼႆ မႂ်းၼႆဝႃႈ ဢလူဝ်း ၽိတ်းၸႂ်ၼႃႇၼႆ မႃးႁွပ်ႇဢဝ်ၼွင်ႉမိူဝ်းယႃဢဝ်ယဝ်ႉ။ ဝႆႉၼၼ်ယဝ်ႉ ၵမ်းၼႆႉ ၶမ်ႈၵေႃႈၶမ်ႈမႃးယဝ်ႉႁေး ၶမ်ႈၵေႃႈၶမ်ႈမႃး ၶိုၼ်း ၶုၼ်ႁေႃၶမ်းၼႆႉ ၵႂႃႇသူၼ်မွၵ်ႇမႃးလူး မႃးၽႅဝ်ၵႆႁၢင်ႈၵႆႁေႃယဝ်ႉ မႃးဢၢပ်ႇၼမ်ႉ ဢၢပ်ႇၼမ်ႉဢၢပ်ႇတႃႈသေ ၸွႆႈၶႃႈလႄႈ ၵေႃႈမႃးတႃးမုၼ်တႃးႁွမ်ႁေ တႃးသၼၶႃးႁေ တႃးဢၼ်ႁွမ်ဢၼ်ႁိုဝ်ၼႆငၢမ်း ၶဝ်ႈလုၵ်ႈမိူဝ်းလူး ၶဝ်ႈလုၵ်ႈမိူဝ်း ၵိူတ်ႇထၢင်ႇတေဝႃႈ ၵိူတ်ႇထၢင်ႇတေလႆႈမိူဝ်းဝႃႈၵႃႈၼေႃႈ။ ၶဝ်မႃးယဝ်ႉ ၵႃႇလႄႇသုၼ်မွၵ်ႇမႃးယဝ်ႉ ၼၢင်းပႃတႅပ်းတွင်း ၵူၺ်းထၢင်ႇတေလႆႈဝႃႈၼႆ ၶိုၼ်းမႃးၵူမ်ႈတူၺ်းၼႂ်းၵွၵ်း မီးယဝ်ႉလူး မီးၵွၵ်းဝႆႉ။ ဢေႃႈ ၵႂၢင်လႂ်ၼႆႉ ၼၢင်းပႃတႅပ်းတူဝ်ၼႆႉ ၵႂၢင်လႂ်ၼႆႉ ၼၢင်းပႃတႅပ်းတူဝ်ၼႆႉ ထၢမ်တူၺ်းၼၢင်းပႂ်ႉၽၵ်းတူ ၸူဝ်ႈၵေႃႈမႅၼ်ႈၼေႃႈ ဢေႈၼေႃႈ။ ဢေႃႈ ယၢင်ႇၶႃႈ ပီႈၵူၺ်း ၶဝ်မႃးဢဝ် ၶဝ်မႃးလဵၼ်ႈၼႂ်းႁၢင်ႈၼႂ်းႁေႃၼႆႉ။ ဢေႃႈ ၶဝ်မႃးၶႃႈ ၶဝ်မႃးလဵၼ်ႈၼႂ်းၼႆႉ မီးသင်မႃးၶႃႈ။ ဢၼ်တႃႇၶျႃႉတႃႇၼႃႉ ၶဝ်မႃးမီးသင် မီးသင်ၶႃႈ မီးသင်ႁႃႉ။ ဢေႃႈ မီးသင်ၶႃႈ။ ဢၼ်တႃႇၶျႃႉတႃႇၼႃႉ မိူဝ်ႈၼႆႉ မီးသင်မဵဝ်းႁႃႉ။ မီးတႄႉမီးၶႃႈဢေႃႈ။ ၵႃတႄႉ မႃးသၵ်းဢဝ် တႃၼွင်ႉႁဝ်းၶႃႈ ၵႃတင်းသွင်ၶွၼ်ႈၼႆႉဢေႃႈ။ ဢလူဝ်း ၸွင်ႇၵႃတေမႃးဢဝ်ၵႂႃႇႁႃႉ ပႃတႅပ်းၵဝ်ၼႆႉ ဝႆႉၼႂ်းၵွၵ်းၼႆႉလူး၊ ၶႅင်ႈၼႆႉ မႃးဢဝ်ၵႂႃႇပဵၼ်ၼႆႉ။ ၸႂ်လမ်ၼႃႇ ဢေႈ မၼ်းတၼ်းၸႂ် ဢေႈ ယင်းဢဝ်ၵႂႃႇၵႂႃႇမူႇ မၼ်းၸႂ်မဵဝ်းပိူၼ်ႈၼႆ မၼ်းၸႂ်မဵဝ်းပိူၼ်ႈၼႆ မၼ်းၸဝ်ႈၵေႃႈ ၶမ်ႈမႃးၵေႃႈ ငဝ်မႃးလီလီ ၶမ်ႈမႃးၵေႃႈ ၸႂ်ၼႆႉလဵၵ်ႉမႃးတီႈ ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ၼိုင်ႈၶမ်ႈၼိုင်ႈၸႂ်လဵၵ်ႉၼႃႇ ၵူႈလွၵ်းၶမ်ႈၼႆႉၼေႃႈ။ ၼိုင်ႈၶမ်ႈၼိုင်ႈၸႂ်လဵၵ်ႉ ဢမ်ႇၸၢင်ႈၸႂ်ႉၸႂ်ႉ ၼိုင်ႈမၼ်းလိုၵ်ႉမႃး လႄႇသွၵ်ႈလႄႇတဝ်ႁႃၵမ်းၼႆႉၼေႃႈ။ ငွၵ်ႈတူၺ်းၸွၵ်း ငွၵ်ႈတူၺ်းၸွၵ်း ၵမ်းၼႆႉ ယင်း ၼၢင်းပႃတႅပ်းၵေႃႈ ၼႆႉပဵၼ်ဢေႃႈ တင်းလၢႆ ႁွင်ႉႁႃၵမ်းၼႆႉၼေႃႈ။ ဝႃႈတီႈၶမ်းၵွမ်ႇသႂ်လႄႈ ပႃတႅပ်းတွင်း မွင်းႁၼ်သူတီႈၼေႃႈ ၼႂ်းၸႂ်ၼႂ်းၶေႃး လဵၵ်ႉမီးၵႃႈယႂ်ႇၵဝ်ႇဢီႈဢွၼ်ႇ ႁဝ်းၵႂႃႇလႄႇသူၼ်မွၵ်ႇၵႅပ်ႉၼိုင်ႈၵွႆး ၼွင်ႉၵႅၼ်ႇႁၢင်ႈလူမ် သွၼ်ယၢၼ်ပဵၼ်ႁဝ်းၸၢႆးဝႃႈ ယၢပ်ႇၼႃႇပူၼ်ႉသဵင်ႈလီ မၢင်မွၼ်ႇႁၢႆႁွႆတၢႆယဝ်ႉ။ ပဵၼ်ဢၼ်ၸႂ်တိတ်းမွၵ်ႇၼၢင်းပႃႇလႄႈ ၸႂ်ၼႆႉလိၼ်ယိၼ်း လဵၵ်ႉမီးၵႃႈမီးၵႃႈယႂ်ႇၵူၺ်းၵူၺ်း ဝႃႈ။ ဢူၺ်း တီႈႁိုဝ်မူႇ လႄႇသွၵ်ႈလႄႇငွၵ်ႈၵႃႈလႂ်ၵေႃႈ ၸိုင်ႈၼၼ်ၼၢင်းပႃႇၵဝ် မဵဝ်းပႃမႃး မၼ်းယူႇၼႂ်းၼမ်ႉၵေႃႈၼႃႇ ပွင်ႇၸႂ်ၼႂ်းၼမ်ႉ မၼ်းၵေႃႈဢမ်ႇၸၢင်ႈယူႇ။ ဝႃႈလႃႈၵေႃႈ ယင်းဢဝ်ၵႂႃႇၵိၼ်တႄႉ ႁူႉ။ မိူဝ်ႈၽုၵ်ႈၼႆႉ ၵႂႃႇႁဵတ်းယႃႉသႄႉယဝ်ႉ၊ ၵႂႃႇႁဵတ်းတပႄးယႃႉသႄႉယဝ်ႉ။ ဢၼ်ၼၢင်းပုင်ႇၼၢင်းတႄႉ ဢမ်ႇလူဝ်ႇဢဝ်မၼ်းၼႃႇ၊ မၼ်းႁွမ် မၼ်းႁိုၼ်း မၼ်းႁွမ်သုတ်းၶိုၼ်း မိူၼ်ၼၢင်းပႃ။ ၼၢင်းပႃၼႆႉ ႁွမ်ႁွမ်ႁိုၼ်းႁိုၼ်း ႁွမ်ႁူဝ်ၶိုၼ်း ပေႃးတူဝ်ႁူဝ်ၼႂ်။ ဢူဝ်ႈ ၼၢင်းပုင်ႇၼၢင်းၼႆႉ မၼ်းႁွမ်တႄႉ ႁွမ်ဝႃႈ ၼၢင်းထုၵ်ႇၵေႃႈ ၼၢင်းႁွမ်ဝႆႉ မၼ်းမိူၼ်ၼင်ႇၼၢင်းပႃ။ ၼၢင်းပႃၼႆႉၵေႃႈ သႅဝ်ၼၢင်းပေႃးတၼ်းမွၵ်ႇမူဝ် သႅဝ်တူဝ်မိူၼ်ၵႃႈတူဝ် သႅဝ်ၶူဝ်းပေႃးတၼ်းလိင်းယၢင်း။ ၼၢင်းပႃၼႆႉ ႁွမ်တႄႉႁွမ်ဝႃႈ ၼၢင်းပုင်ႇၼၢင်းၼႆႉ ႁၢင်ႈမဵၼ်သႃႇသႄႉႁႅၵ်ႈ မၢင်ၵမ်း ၵဝ်တိုၼ်းဢဝ်မၼ်းၼႃႇ ၵဝ်တိုၼ်းတူၺ်းမၼ်းၼႃႇ ၼၢင်းပုင်ႇၼၢင်းၼႆႉ လႆႈၼၢင်းပႃၵဝ်ၶိုၼ်း ၵဝ်ၵေႃႈဢမ်ႇဢဝ် မိူဝ်ႈၽုၵ်ႈၵႂႃႇယႃႉသႄႉယဝ်ႉမႃး ၸႃႉၼႃႇ ၸႃႉၼႃႇ ဢၼ်ၵဝ်ႁၵ်ႉသမ်ႉလၵ်ႉပၢႆႈၼႆႉ ဢၼ်ၵဝ်ႁၵ်ႉသမ်ႉမႃးမီးယူႇ ပိူဝ်ႈၶူၼ်ၶူဝ် ၶူၼ်ၶူဝ်ငူဝ်ႉငူဝ်ႉၼႆႉ ၵူၼ်းမႅၼ်ႈလူမ်းၵဝ် မိူင်းလႅင်မႃး ႁိူၺ်း ဢမၢတ်ႈႁွင်ႉမိူဝ်း ႁိူၺ်း ၼေႃႈၼေႃႈ တီႈၶႃႈၸဝ်ႈ မိူဝ်ႈၼႆႉ ဢဝ်ၵွင်ႈဢဝ်ၵၢင်ႇသူလႄႈ ၵႂႃႇသူင်ႇၵဝ် ၵႂႃႇႁႃထမ်ႈယႃႉသႄႉ။ ဢၼ်ၵဝ်တႄႉ ၵမ်ႇၵူဝ်တၢႆ ၵူဝ်သူၵူဝ် တႃႇၵူၼ်းၼမ်ၼႆႉၼႃႇ ယူႇၵုင်ႇၺႃႉ ၸၢင်ႉလူင်ၸုင်ယႂ်ႇ ၵမ်းၼႆႉ ဢၼ်ဢမၢတ်ႈၽွင်းမိူင်းၶဝ်ၵေႃႈ တေၵႂႃႇသူင်ႇမၼ်းၸဝ်ႈတႄႉၼေႃႈ ၵႂႃႇပူႇမူႇထၢမ်ၶဝ် ၵႂႃႇၵူၼ်း 6000 ဝႃႈ တေသူင်ႇၸဝ်ႈႁဵတ်းယႃႉသႄႉၼႆႉ။ ဝၢၼ်ႈမိူင်းတိူင်းၵႃးႁဝ်းၼႆႉ ဢွၼ်ၵၼ်ယူႇ ဢွၼ်ၵၼ်ၵိၼ်ၵႂႃႇလႃႈၼႃႈ ၸၢင်ႈႁိုဝ် ဢမၢတ်ႈၽွင်းမိူင်းၶဝ် ၵဝ်တေႁဵတ်းယႃႉသႄႉမႃး ၸႂ်ဢမ်ႇပေႃးလီ ၸႂ်ဢမ်ႇပေႃးဝၢၼ် မိူဝ်ႈလဵဝ်ၼႆႉ ဝႃႈၼႆလႄႈ ၵမ်းၼႆႉ ဢွၼ်ၵၼ်ၵႂႃႇ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉ ၵမ်းၼႆႉၼေႃႈ ၵႂႃႇလွမ်တူၺ်း ၼႂ်းထမ်ႈၼႂ်းႁူး ၵႃႈလႂ်ၵေႃႈဝႃႈ ဢမ်ႇလီယူႇ ၵႃႈလႂ်ၵေႃႈ ဢမ်ႇလီသဝ်းဢႃႈ။ ၵႂႃႇ ၵမ်းၼႆႉ လႆႈႁိုင်ယၢဝ်း ထမ်ႈၵႂႃႇၽႅဝ်ႁႂ်ႈ လွႆလူင်လုၵ်ႈၼိုင်ႈ ၵၢင်ဝၼ်းၼႃႇ မၼ်းတူၵ်းႁေ ၵၢင်ဝၼ်းတူၵ်းယဝ်ႉ ၵမ်းၼႆႉ သမ်ႉၵႂႃႇၽႅဝ်ၵႂႃႇ သိုဝ်ႉတိၼ်ၽၵ်းၼႆႉ လွႆႁူၺ်ႈၼႆႉ ပေႃးၶိုၼ်ႈၼႆႉ ပေႃးလူင်းၽၵ်းပုၼ်ႉၼႆႉ ၽႅဝ်ၼမ်ႉဢႃႈ ပေႃးၽႅဝ်ၼမ်ႉၼႆႉ ႁၼ်ႁေႃၼၢင်းၵမ်းလဵဝ်ဢႃႈ။ ဢလိူင်ႇဢလႅတ်ႇၶမ်ႈၼၼ်ႉၼႆႉ လူမ်းလူင်ၽူၼ်လူင်မႃးဝႃႈ၊ လူမ်းလူင်ၽူၼ်လူင်မႃးသေ ၼမ်ႉၼွင်းလွႆဢႃႈ၊ ဢီႈပၵ်းဢီႈၸွၵ်ႇ ဢီႈတွၵ်ႇဢီႈတမ်ဢႃႈ မႂ်းဢႃႈ၊ မႂ်းႁိၼ်မၢၵ်ႇၽႃ မႂ်းႁိၼ်လုၵ်ႈၼႃႈ မၢၵ်ႇၽႃလုၵ်ႈၵၢၼ်ႉ ၶႃႈၶႃႈၶူၵ်ႉၶူၵ်ႉၶႃႈၶႃႈဢႃႈ။ ၵမ်းၼႆႉ ဝႃႈႁႂ်ႈၶဝ်ပၢႆႈၵၼ်လႄႈ ပၢႆႈလႄႈ ပၢႆႈလႄႈ ၼမ်ႉၼွင်းလွႆလူင်းမႃးၼႆႉ ဢမ်ႇၶၢမ်ႇလႆႈၼႆလႄႈ ဢွၼ်ၵၼ်ပၢႆႈ ပလိုဝ်ႈ ၼႆလႄႈ ၵမ်ႈၽွင်ႈၵေႃႈ တၼ်းလႆႈၵွင်ႈ ၵမ်ႈၽွင်ႈၵေႃႈ တၼ်းလႆႈႁွၵ်ႇ ၵမ်ႈၽွင်ႈၵေႃႈ တၼ်းလႆႈႁၢင်ႈဢွၵ်ႇ ၵေႃႈမႃးလႅၼ်ႈ တင်းၶိုၼ်းဢိူဝ်ႈ။ ၶုၼ်ႁေႃၶမ်းမႃးတႅမ်ႈပၢႆႈ ယဝ်ႉ ၵူဝ်မိူင်းလႅင်းမႃးၵမ်းၼႆႉ ဢမၢတ်ႈၽွင်းမိူင်းၶဝ် ၵႂႃႇၵႂႃႇၵႂႃႇၺႃးၵၼ် ဢွၼ်ၵၼ်မႃး ၶုၼ်ႁေႃၶမ်းႁဝ်းတႄႉ မီးယဝ်ႉၵႃႈၼေႃႈ မီးယဝ်ႉ တၢႆယဝ်ႉၵႃႈ ဢၢပ်ႈတၢႆယဝ်ႉဢႃႈ ၼမ်ႉၼွင်းလူင်ယႂ်ႇၼႃႇ ၼမ်ႉၼွင်းလွႆၼႆႉၼေႃႈ။ မၼ်းၸဝ်ႈၵေႃႈဝႃႈ ၵဝ်တေၶိုၼ်ႈၼႃႇ တူၺ်းၼိူဝ်လွႆၼႆႉဢေႈၼႆ မၼ်းၸဝ်ႈၶိုၼ်ႈတင်းဝၼ်းဢႃႈ ပွင်ပူၼ်ႉဢဝ်ၵေႃႈ ၵၢင်ဝၼ်းတူၵ်းဢႃႈ မၼ်းၸဝ်ႈၵေႃႈၼွၼ်းၼိူဝ်ၸိၵ်းလွႆ။ ပေႃးမိူင်းလႅင်းမႃး မၼ်းၸဝ်ႈမုင်ႈလူင်းၵႂႃႇၽၢၵ်ႇပုၼ်ႉလွႆၵေႃႈ မႆႈႁၼ်ပၢႆႁူဝ်လူင် ဢဵၼ်းငဵၼ်းဝႃႈ ဢေႃႈ ၵႃႈသိုဝ်ႈတိၼ်လွႆၼႆႉ မီးႁူဝ်ႁႅင်းၵဝ် ပဵၼ်ႁူဝ်ၽီၽဵတ်ႇၽီၽၢႆး မၼ်းဝႃႈ ၵဝ်တေၵႂႃႇပၼ်မၼ်းၵိၼ်ၼႆၵွၼ်ႇၵႂႃႇ ပေႃးပဵၼ်ၽဵတ်ႇပဵၼ်ၽၢႆး ၵဝ်ပဵၼ်ၵေႃႉၸၢႆးၵေႃႉၼိုင်ႈ လႄႈယႃႉသေၵေႃႈၵႂႃႇ ၵႂႃႇပၼ်ၽီၽၢႆးၵိၼ်ၼႆၵွၼ်ႇၵႂႃႇ ၸုင်ႉၸူဝ်ႈၸုင်ႉၶိင်းၵေႃႈလႆႈၵႂႃႇ ၵူၼ်းၸၢႆးဢွၼ်ႇမႃးၵေႃႈၼႆလႄႈ လူင်းလွႆၵႂႃႇၽင်ႇၼႆႉၼေႃႈ သလွတ်ႈသုမ်း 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 သလွတ်ႈသုမ်းၼႆ ၵႂႃႇၽႅဝ်ၼမ်ႉတႄႉ ၵႃႈမႄႈ ၵႂႃႇၽႅဝ်ၼမ်ႉၼႆၵေႃႈ ၵႂႃႇၶိုၼ်ႈဢၼ်ၼိုင်ႈ ၵႂႃႇႁၼ်ႁေႃယဝ်ႉဢႃႈ။ ၵမ်းၼႆႉ ၵႂႃႇႁၼ်ၼမ်ႉမေႃႇၸိုမ်းသၢႆး တီႈပိူၼ်ႈၵႆႉမႃးတဵၵ်းၵိၼ် ဢေႃႈ မီးၼမ်ႉမေႃႇၸိုမ်းသၢႆးၼႆႉ ၼႆဝႃႈ ၵေႃႈလႄႈ ပႂ်ႉတူၺ်းၵၼ်ၼႆ ပေႃးၽဝ် မႃးတဵၵ်းၼမ်ႉမၼ်းၼႆႉ ပဵၼ်ၽၢႆး ပဵၼ်ၽီ ပေႃးႁူႉလီလီၵႂႃႇၼႆ ၵမ်းမႃးတႄႉ ပဵၼ်ၼၢင်းယိင်းဢွၼ်ႇ ႁၢင်ႈလီႁၢင်ႈလဝ်းမႃး သီႇႁႃႈၵေႃႉဢေႃႈ ၶွင်ၽိတ်းၵျႃးၽၢၼ်ႇဝႆႉပၼ်ၼၢင်းလူး ပဵၼ်တပႄးမၼ်းၼၼ်ႉၼႃႇ မီးယူႇၸဵတ်းၼၢင်းယူႇ ပႅတ်ႇပႃးၼၢင်း ၼၢင်းပႃႇတႅပ်းၼၼ်ႉ ၼၢင်းပႃႇတႅပ်းၶိုၼ်းမီးဢသၢၵ်ႈၶိုၼ်းၼၼ်ႉၼႃႇ ၶဝ်ၵေႃႈဢဝ်တင်းၼမ်ႉဢၼ်ၼႆႉ မူၵ်းၵွင်ႈၵၢင်ႈ ၵွင်ႈၵႅင်ႈ ၵွင်ႈၵၢင်ႈ ၵွင်ႈၵႅင်ႈ ဢေႃႈ မၼ်းတေပဵၼ်ၽဵတ်ႇ တေပဵၼ်ၽၢႆး တေယၢင်ႇၵေႃႈဢမ်ႇႁူႉ ႁၢင်ႈလီၵျႃႉလူင်ၼႆႉ ႁၢင်ႈလီၵျႃႉလူင်ၼႆႉၼႆ ပေႃးၽႅဝ်မႃးၵေႃႈ သိုဝ်ႈပဵၼ်မႃးတဵၵ်းၼမ်ႉၼႆၵေႃႈ မၼ်းၵေႃႈလၢတ်ႈတွပ်ႇၶဝ်ၼႆႉ ဢေႈၼွင်ႉ ဢေႈၼွင်ႉၼႆ ဢေႃႈ ယၢင်ႇၶႃႈၼေႃႈ မိူဝ်ႈလဵဝ်ၼႆႉ ဢေႈၼွင်ႉၶဝ် မႃးတဵၵ်းၼမ်ႉၵၼ်ၼႆၼႆႉ ယူႇၵႃႈလႂ်။ ဢေႃႈ ယူႇတီႈႁေႃတၢင်းၼိူဝ်ၼႆႉၶႃႈၼႆႉ။ ဢေႃႈ ၵူၼ်းၼမ်မႃး။ ဢေႃႈ ၼမ်ၶႃႈ။ မီးဢဝ်ၶႃႈ မီးယိင်းလၢႆလၢႆၵူၺ်းဢေႃႈ။ မီးလၢႆၵေႃႉ။ မီးဢဝ်ၶႃႈ ပႅတ်ႇၼၢင်းပႃး ၸဝ်ႈၼၢင်းႁဝ်းၶႃႈဢေႃႈ။ ဢေႃႈ သူပဵၼ်မဵဝ်းၵူၼ်းၼႃႇ။ ဢေႃႈ ႁဝ်းၶႃႈၼႆႉ ပဵၼ်မဵဝ်းၵူၼ်းၵေႃႈဢမ်ႇဝႃႈ ဢမ်ႇၸႂ်ႈမဵဝ်းၵူၼ်းၵေႃႈဢမ်ႇဝႃႈ ပဵၼ်မဵဝ်းၽီၽၢၼ်ပဵၼ်ၼၢင်းဝႆႉဢေႃႈ။ ၸဝ်ႈၼၢင်းသူလူး။ ၸဝ်ႈၼၢင်းႁဝ်းၶႃႈၵေႃႈ ဢမ်ႇႁတ်းထၢမ်ႁႂ်ႈပွၵ်ႈ ပဵၼ်မဵဝ်းႁင်ၵေႃႈ ဢမ်ႇႁူႉၶႃႈ။ ၸဝ်ႈၶႃႈလူး လုၵ်ႉၵႃႈလႂ်မႃးၶႃႈ။ ၶဝ်ႈထိူၼ်ႇၶဝ်ႈၶိူဝ်း ပဵၼ်ပီႈၼွင်ႉမူႇသလိမ်ႇၵေႃႈၶႃႈ။ တီႈလႆႈလူဝ်ႇမႃးၽႅဝ်ၵၼ်ၼႆၶႃႈၼေႃႈ။ ပေႃးႁဵတ်းလႆႈပႄႉ ၶဝ်ႈထိူၼ်ႇၵျႃႉပဵၼ်ၼႆၶႃႈၼေႃႈ။ ဢေႈၼွင်ႉၶဝ်ဢိူၺ်း မိူဝ်ႈလဵဝ်ၼႆႉၵွႆလႃႈ ႁဝ်းတေလၢတ်ႈၼႄသူလွႆးလွႆး။ ဢွၼ်တၢင်းၼႆႉ ပီႈၵေႃႈပဵၼ်ၶုၼ်ႁေႃၶမ်းလူင် မိူင်းပႃႇရႃႇၼသီႇ။ ၵွႆပၢႆဝၢႆးမႃး သထေးၶဝ်ၵေႃႈ ဢဝ်ၼၢင်းႁၢင်ႈလီပႃႇတႅပ်း ၼႂ်းမိူင်းပပ်ႉၽဝပီႇမႃးပၼ်ႁဝ်း ယူႇလူၺ်ႈၵၼ် ၵိၼ်လူၺ်ႈၵၼ် လႆႈ 5 လိူၼ်။ ၶဝ်သမ်ႉလူင်းလိၼ်သုၼ်မွၵ်ႇ ဢွၵ်ႇၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ မိူဝ်ႈလဵဝ်ၼႆႉ ပဵၼ်ၵူၼ်းယွင်ႇမူႇၸႂ်လူႉလႄႈ တွင်းဝႃႈ ၶၢမ်ႇလိပ်းၶၢမ်ႇတၢႆလႄႈ ၼႆ ၼၢင်းၶႂ်ႈဢဝ်ၵႂၢမ်းၸႂ် ၼိုင်ႈၶႆႈၼိုင်ႈၸႂ်လဵၵ်ႉၼိုင်ႈ ၼိုင်ႈၶႆႈၼိုင်ႈၸႂ်လဵၵ်ႉၼိုင်ႈၼႃႇ။ ဢေႃႈ ႁိုဝ်လႄႈ သမ်ႉႁႆႈဢၢင်ႈၶႃႈလႃႇ။ ႁႆႈၵေႃႈ ပေႃးတုၵ်ႉၸိုဝ်ႈ ၼမ်ႉတႃၶႂ်ႈဢွၵ်ႇတိၵ်း။ ၵွႆးၵႃႈ ဢၼ်ၼွင်ႉၶဝ် ၵိၼ်ၶဝ်ႈမိူၼ်ႁဝ်းၵေႃႈႁႃႉ။ ဢေႃႈ ၵိၼ်ၶဝ်ႈဢေႃႈ။ ပေႃးၵိၼ်ၶဝ်ႈၼႆ ဢဝ်ပၼ်ႁဝ်းဢိတ်းၼိုင်ႈ။ မိူဝ်ႈယွၼ်းၸဝ်ႈၼၢင်းသူ ဢဝ်မႃးပၼ်ဢိတ်းၼိုင်ႈၼႃႇ၊ ႁဝ်းၵေႃႈ ၶႂ်ႈၵိၼ်ၶဝ်ႈၼႃႇယဝ်ႉ။ လၢႆလၢႆဝၼ်းၼေႃႈ လႆႈၵိၼ်ၶဝ်ႈ။ ဢေႃႈ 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 ၼႆ။ ၵမ်းၼႆႉ ၶဝ်ၼၢင်းၵေႃႈ တဵၵ်းတွၵ်ႇၼမ်ႉ ၶွႆႈသွင်ႇၶိုၼ်ႈမိူဝ်းလႄႈ ဢုပ်ႇၵၼ်မိူဝ်းတွၼ်ႈတၢင်း။ ၸွင်ႇႁဝ်းတေမိူဝ်းယွၼ်းမႃးပၼ်ၼႃႇ။ ယွၼ်းၵႃႈ ပိူၼ်ႈသင်ႇႁဝ်းယဝ်ႉမေႃႈ ပိူၼ်ႈပႂ်ႉၵိၼ်ႁဝ်းယဝ်ႉၼႆ ပိူၼ်ႈမိူဝ်း ၵမ်းၼႆႉ ၼၢင်း ၸဝ်ႈၼၢင်းၶဝ်တႄႉ ပႆႇႁူႉ ၶဝ်ၵေႃႈ ၵႂႃႇသွၵ်ႈလဝ်ႈၼေႃႈ။ ၼွၼ်းၼွၼ်း တီႈၶၼ်ၼေႃႈ။ ႁိူဝ်ႉ ဢီႈသင်ဢေႃႈၼေႃႈ သူၶႂ်ႈဝႃႈဢႃႈ။ တေလၢတ်ႈၵေႃႈ ၸိုင်တေဢၼ်ၼႃႇ၊ ပေႃးဢမ်ႇလၢတ်ႈၵႂႃႇၵေႃႈ ယင်းသပ်းယိင်းၽူဝ်ၶႃႈၼေႃႈ။ ၶိုဝ်း ဢေႃႈ ၼွင်ႉၶဝ် ဝၵ်ႇၵဝ်ပီႈလူး။ ယင်းမီးၵူၼ်းၵေႃႉၶႃႈ ပဵၼ်ၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၶႃႈဝႃႈ။ မိူဝ်ႈလဵဝ်ၼႆႉ ပဵၼ်ၼမ်ႉႁူၼမ်ႉတႃ ၸွမ်းၶႂ်ႈႁႃၼၢင်းပႃႇတႅပ်းမၼ်းၶႃႈဝႃႈ။ လႄႈမႃးၽႅဝ်တီႈၼမ်ႉမေႃႇၸိုမ်းသၢႆးၶႃႈဢေႃႈ။ ပွင်ၶႆႈသွင်သၢမ်ၵမ်း ၼမ်ႉတႃယမ်းတူၵ်းယွတ်ႇ။ မၼ်းၵေႃႈဢမ်ႇၸၢင်ႈႁိုဝ် လႃးလႃး သမ်ႉယွၼ်းၵိၼ်ၶဝ်ႈႁဝ်းၶႃႈဝႃႈ။ တေဝႃႈၶႃႈလႃႇ ၸဝ်ႈၼၢင်းႁဝ်း တေဢဝ်ၵႂႃႇပၼ်ၶႃႈႁိုဝ်။ မၼ်းၶႂ်ႈမႃးတီႈႁေႃႁဝ်းဢႃႈ။ ဢေႃႈ ၼၼ်ႉတႄႉ ပေႃးႁွင်ႉမႃးၵေႃႈမႃးၶႃႈယဝ်ႉ ၸဝ်ႈၼၢင်း။ ပေႃးမၼ်းၶႂ်ႈမႃးၵိၼ်ၵႃႈႁေႃၵေႃႈ ၵႂႃႇႁွင်ႉမႃးၵိၼ်ၵၼ်ယဝ်ႉလႄႈ ၸၢင်ႈပဵၼ်သင်ဢႃႈ။ ဢေႃႈ ဢေႃႈ ၶဝ်ၵေႃႈၶုၼ်လူင်းၵႂႃႇ သၢမ်သီႇၵေႃႉၼေႃႈ။ ဢေႃႈ ၸဝ်ႈပီႈ ၸဝ်ႈပီႈ ဢေႃႈ ၸိူင်ႉႁိုဝ် ဢၼ်ၼွင်ႉၶဝ်မွၵ်ႇမႃးလႃႈ။ ၸဝ်ႈၼၢင်းႁဝ်းဝႃႈ ပေႃးၶႂ်ႈၵိၼ်ၵႆႇဢၢင်ႈၵႆႇႁေႃၵေႃႈ မိူဝ်းၵိၼ်ၵႆႇႁေႃ ဝႃႈၼႆဝႃႈ။ ယိင်ႈဝႃႈ မီးၵူၼ်းၸၢႆးလႃႈ၊ ပေႃးမီးၵူၼ်းၸၢႆးၼႆ ႁဝ်းပဵၼ်ၵူၼ်းၸၢႆး သမ်ႉတေမိူဝ်းၼႆယူႇဝႃႈ ၼပ်ႉဢမ်ႇသၢင်ႈၵိၼ်ၵၼ်ၼႆႉ သမ်ႉတေဝႃႈ ၶိုၼ်ႈႁေႃမိူဝ်း ဢမ်ႇသၢင်ႈၵိၼ်ၵၼ်ၼႆ။ မၼ်းပဵၼ်ၼင်ႇ ၸဝ်ႈၼၢင်းႁဝ်း ၸႂ်ႉမႃးႁွင်ႉမိူဝ်းၶႃႈဢေႃႈ။ ၸူမ်းယဝ်ႉ ပေႃးၼၼ်ၵေႃႈ ပေႃးၸဝ်ႈၼၢင်းသူၸႂ်ၽေးယႃးမီးၵေႃႈ ၸူမ်းဢႃႈ။ မၼ်းၸဝ်ႈၵေႃႈ မႃး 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 မႃး။ ပေႃးၼၼ်ၵေႃႈ ၵမ်ႈၽွင်ႈၼႆႉ မႃးမွၵ်ႇၸဝ်ႈၼၢင်းဝႃႈ မႃးယဝ်ႉ မႃးယဝ်ႉ ၸဝ်ႈၼၢင်းဢိူၺ်း ၼႆဝႃႈ။ မၼ်းၼႃႇ ၽူႈပတႅင်းတူၺ်း ဢဝ်ၸႂ်တႄႉဢဝ်ၼေႃႈ ပဵၼ်ၽူႈတႄႉဢဝ်။ ဝႃႈ မႃး မႃးၼႆဢေႃႈ။ ၼၢင်းတႄႉ ယုမ်ႉသၢႆႉပႂ်ႉထႃႈယဝ်ႉ။ ပိူင်ၶိုၼ်ႈမႃးၵေႃႈလႆႈ ပေႃးမၼ်းပိူင်ၶိုၼ်ႈမႃး မႃးလူင်းႁၼ်ၼၢင်းပႃႇတႅၵ်ႈ ၵမ်းၼႆႉ မၼ်းမႃးႁၼ်ဢဝ်ၼႆၵေႃႈ မၼ်းဢဝ်မူႇၸႂ် ၼႆႉ ၶုၼ်ႁေႃၶမ်းၼႆႉ တေတၵ်ႉသမ်ႉႁႃတၵ်ႉႁိုဝ် သမ်ႉပဵၼ်ၵူၼ်းဢဝ်လူးမႆႈၼေႃႈ။ တေဢမ်ႇတၵ်ႉသမ်ႉပဵၼ်မိူၼ်ဝႃႈ မိူၼ်လီမိူၼ်ငၢမ်းၼႃႇ။ ၼၢင်းၵေႃႈ ႁႅၼ်းၶဝ်ႈႁႅၼ်းၽၵ်း ႁႂ်ႈမႃးတမ်းႁေ မႃးပၼ်ၵိၼ်ၼႆၼေႃႈ။ မၼ်းၵိၼ်ဢဝ်သွင်သၢမ်ၵမ်း ဢဝ်ၼမ်ႉတႃယွတ်ႇၸိၵ်းၸၵ်း ၸိၵ်းၸၵ်းဝႃႈ။ ၼၢင်းပႃႇတႅၵ်ႈသမ်ႉထၢမ်ဝႃႈ မွၼ်းၼေႃႈ တီႈၶႃႈ ၸႃႇတိၼေႇလ ပီႈယူႇမိူင်းလႂ်ၶႃႈ။ ဢေႃႈ ၶႃႈယူႇမိူင်းပႃႇရႃႇၼသီႇ။ ယူႇမိူင်းပႃႇရႃႇၼသီႇယူႇလႄႈ ၽႅဝ်မႃးၵႃႈၼႆႉလႄႈ တင်းႁႆႈတင်းႁွင်ႉ ၼမ်ႉတႃၵေႃႈ ၵမ်းၵမ်းတူၵ်းၼၼ်ႉ ႁႅင်းလႄႈ ၽႅဝ်မႃးၶႃႈၼေႃႈ။ ဢေႃႈ ၼႆႉတႄႉ ပေႃးဢမ်ႇလၢတ်ႈၵေႃႈ တေဢမ်ႇႁူႉၵၼ်၊ ပေႃးဢမ်ႇလၢတ်ႈၵၼ်ၵေႃႈ တေဢမ်ႇႁူႉၸႅင်ႈၼေႃႈ။ ၸၢႆးဢိူၺ်း ႁဝ်းၼႆႉပဵၼ် မဵဝ်းသင်ၵေႃႈ ဢမ်ႇႁူႉလႄႈ ၵွပ်ႈပိူဝ်ႈပဵၼ်ၵူၼ်းယွင်ႇႁူဝ်ၸႂ်လူၼ်ႉဢိတ်းၼိုင်ႈလႄႈ ၽိူဝ်ႇၵမ်းၼႆႉ သထေးၶဝ်ၵႂႃႇလႆႈၼၢင်းပႃမိူင်းပဝပီႇမႃး မႃးဢၢပ်ႈပၼ်ႁဝ်း လႆႈယူႇလူၺ်ႈၵၼ် ၵိၼ်လူၺ်ႈၵၼ် လႆႈယူႇ 5 လိူၼ်။ မိူဝ်ႈလဵဝ် ႁဝ်းသမ်ႉၵႂႃႇလဵၼ်ႈသူၼ်မွၵ်ႇ ႁႂ်ႈလႆႈၽိူဝ်ႇၶိုၼ်းမႃး ဢမ်ႇႁၼ်ယဝ်ႉ။ ၼၢင်းပႃႁဝ်းႁၢႆၼႆလႄႈ သေလၢႆၼႃႇလႄႈ ၶဝ်ႈထိူၼ်ႇၶိုၼ်ႈလွႆမႃး မိူဝ်ႈသိုဝ်ႈၼၼ်ႉ ၺႃးၽူၼ်လူင်ႁႂ်ႈလူးၵွၼ်ႇ။ ၼႆႉ ၸၢႆးႁိုဝ်ဢိတ်းဢႃႈ။ ႁဵတ်းသင်ၵမ်းၵမ်း ၶႂ်ႈႁႆႈၶႃႈလႃႇ။ ၶႂ်ႈႁႆႈ ပေႃးမႃးတူၺ်းသူၼႆႉ မၼ်းမိူၼ်ၼၢင်းပႃတႅၵ်ႈသူၼႃႇ။ မိူၼ် ဝႃႈမိူၼ်ဢႃႈ။ ဝႃႈ ၼၢင်းပႃတႅၵ်ႈ တီႈဢဝ်ၶဝ်ႁၢင်ႈလီယူႇၶႃႈၼေႃႈ၊ ႁၢင်ႈၸႃႉမိူၼ်ႁဝ်းၼႆၶႃႈ။ မၼ်းႁၢင်ႈၸႃႉ မၼ်းတိုၼ်းႁၢင်ႈလီၼၼ်ႉၼႃႇ။ တၢႆၽၢတ်ႇၵၼ်လႄႈႁႆႈၶႃႈ။ မၼ်းႁၼ်တၢႆၵေႃႈဢမ်ႇၸႂ်ႈ ဢမ်ႇတၢႆၵေႃႈဢမ်ႇၸႂ်ႈ။ ၽိူဝ်ႇႁဝ်းၵႂႃႇတႄႉ မိူဝ်ႈႁဝ်းၵႂႃႇတႄႉ မီးယူႇၼႂ်းၵွၵ်း ၽိူဝ်ႇႁဝ်းမႃးလွင်ႈတူၺ်း ၵိုတ်းၵွၵ်းပဝ်ႇဝႆႉ။ မၼ်းယူႇၵႃႈလႂ်ၶႃႈၵေႃႈ။ မိူဝ်ႈၵေႃႈ ပေႃးဝႃႈပီႇပုၼ်ႉမႃး ပိူၼ်ႈၶိုၼ်းမိူဝ်းႁႃဝၢၼ်ႈပိူၼ်ႈမိူင်းပိူၼ်ႈၶႃႈယဝ်ႉ။ မၼ်းၸၢင်ႈမိူဝ်း မဵဝ်းၸၢင်ႈၵႂႃႇၵေႃႈ ဢမ်ႇၸႂ်ႈပႃၼင်ႇ။ ဢေႃႈ သေလၢႆၼႃႇၶႃႈ ၼၢင်းပႃတႅၵ်ႈ ပီႈၶုၼ်ႁေႃၶမ်းႁဝ်း။ သေလၢႆဝႃႈ သေလၢႆ ၽိူဝ်ႇပႃႁၢႆ တႃႇႁဝ်းတၢႆလႃႈ။ ၽိူဝ်ႇဢဝ်ပႃတႃႇဢဝ်ၵူၼ်းၼႃႇ ပီႈဢိူၺ်း၊ ဢဝ်ၵူၼ်းၼႆႉ ၼၢၼ်ႇၸိုၼ်ႈၶၢဝ်ၼူၼ်း ၸိုၼ်ႈမွတ်ႇၸွမ် ၽူႈမုၼ်တၢင်ႇၵေႃႉ။ ဢေႃႈ ဢဝ်ပႃၼႆႉ မဵဝ်းမိၼ်ၶႅဝ်ၶႃႈ လူင်ပီႈဢိူၺ်း။ မၼ်းၶႅဝ် ၼၢင်းပႃႁဝ်း ႁွမ်ၼႃႇ ၶႅဝ်ဢိတ်း ဝႃႈၶႃႈယဝ်ႉ။ ၼၢင်းပႃၼႆႉ ၶႅဝ်ၼႆႉ ဢမ်ႇၸႂ်ႈၶႃႈယဝ်ႉ။ ပေႃးႁၵ်ႉၼႆ တိုၼ်းၶႅဝ် ပေႃးဢမ်ႇႁၵ်ႉလႄႈ ၵေႃႈဢမ်ႇဝႃႈၵေႃႈ ပေႃးႁၵ်ႉလႄႈ ၼူမ်ၵၼ်လႄႈၵေႃႈ တိုၼ်းႁွမ်ႁိုင် ႁွမ်ယဝ်ႉႁွမ်ထႅင်ႈ ႁွမ်ယဝ်ႉႁွမ်ထႅင်ႈ။ ပိူၼ်ႈႁၵ်ႉပီႈလႄႈ ပိူၼ်ႈၸွင်ႇပၢႆႈၶႃႈယဝ်ႉ။ တေဝႃႈ ႁၵ်ႉလႄႈပၢႆႈၵေႃႈ လႆႈပဵၼ် 4-5 လိူၼ်ယဝ်ႉဢႃႈ။ ဝႃႈၶႃႈယဝ်ႉ ပီႈဢိူၺ်း၊ ဝႃႈၶႃႈယဝ်ႉ ပီႈဢွၵ်ႇၶမ်း။ တင်းလဵၵ်ႉတင်းယႂ်ႇ ယႂ်ႇၶႃႈၼႆႉ လဵၵ်ႉၶႃႈၼႆႉ မိူၼ်ၵၼ်လီလီ။ မၼ်းမိူၼ်ၽိတ်းပိူင်ႈဢႃႈ။ မိူၼ်တႄႉၶႃႈ မိူၼ်။ ပေႃးမိူၼ်ၵေႃႈ တူၺ်းလီလီၶႃႈလႄႈ ပီႈဢွၵ်ႇၶမ်းမိူင်းၵႆဢိူဝ်ႈ၊ တူၺ်းလီလီၶႃႈလူး။ သင်ၸိူဝ်ႉဝႃႈ ႁၼ်ၵႆႁေႃႁဝ်းတႄႉ တိုၼ်းၸႂ်သေ သမ်ႉမႃးမီးၼႂ်းထိူၼ်ႇၼႂ်းၶိူဝ်းလႄႈ မၼ်းၸၢင်ႈဝႃႈ ႁူဝ်ၵူၼ်းမိူၼ်ၵၼ်ၼၼ်ႉၼႃႇ။ ဢေႃႈ ဢၼ်ၼႆႉတႄႉ ၶႃႈၼၢင်းၼႆႉ ပဵၼ်ၼၢင်းပႃပီႈၶႃႈဢေႃႈ။ ၸႂ်ႈတႄႉႁႃႉ။ ၸႂ်ႈၶႃႈဢေႃႈ။ လၢတ်ႈလီလီတူၺ်းလူး၊ ဢပုမ်ႇမၼ်းပဵၼ်ႁိုဝ်။ မိူဝ်ႈပီႈလူင်းလဵၼ်ႈသူၼ်မွၵ်ႇၼၼ်ႉ ၼၢင်းၼွင်ႉသူၸဝ်ႈၵေႃႉၵၢင်ၼၼ်ႉ မႃးဝႅၼ်ယၵ်ႉႁူဝ်ၶႃႈတၢႆ၊ ၼွင်ႉပၢႆသမ်ႉဢဝ်မိုဝ်းၽၵ်းၵၢင်ၸၢၼ်း။ ၵမ်းၼႆႉ ၵႃသွင်တူဝ်ၼၼ်ႉ သမ်ႉမႃးသၵ်းပၼ်ၼၢင်းပၢႆတူဝ်ၼိုင်ႈ၊ သမ်ႉဢဝ်ၶႃႈမႃးတူဝ်ၼိုင်ႈ မႃးပွႆႇဝႆႉသိုဝ်ႈၽင်ႇၼမ်ႉ။ ၵမ်းၼႆႉ သိၵျႃးသမ်ႉမႃးယႃပၼ်ၶႃႈ၊ ၶႃႈလမ်လိပ်းလီပဵၼ်ၵူၼ်းမႃးသေလႄႈ လႆႈယူႇၵႃႈသိုဝ်ႈ ၼႂ်းႁိၼ်မႃးဝူၼ်ႇတႃႇတေႃးတၢင်း။ ၶႃႈၼၢင်းၼႆႉပဵၼ်ပႃၼၼ်ႉ ယဵၼ်ပဵၼ်ၵူၼ်း၊ ၸဝ်ႈသိၵျႃးယႃပၼ်ၵမ်းလဵဝ်ၶႃႈဢေႃႈ။ ဢႃႈ ယဝ်ႉ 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 ပေႃးပဵၼ်ၼႆ လႆႈၺႃးၵၼ်ၶိုၼ်းယဝ်ႉ။ ႁႃႉ လႆႈၺႃးၵၼ်ၶိုၼ်းယဝ်ႉ။ တူဝ်မဵဝ်း တူဝ်မဵဝ်း ၼၢင်းဢိူၺ်း။ ဢေႃႈ လီၶႃႈ။ ဢွၼ်ၵၼ်ၶိုၼ်းမိူဝ်းႁိုဝ်ၼေႃႈ။ မိူဝ်းၵႃႈလႂ်ၶႃႈ။ မိူဝ်းဝၢၼ်ႈႁဝ်းမိူင်းႁဝ်းၼၢင်းဢိူၺ်။ ဢွၼ်ၵၼ်ၶိုၼ်းမိူဝ်းယဝ်ႉ ဢွၼ်ၵၼ်ၶိုၼ်းမိူဝ်းယဝ်ႉ ယၢၼ်သေ ပေႃးၵမ်ႇသိင်ႇသႅၼ်ၼမ်ထၢၼ်ႇမျႃးပွင် လီလႆႈဢွၵ်ႇသေတေႃႇၼႃႈသၢပ်ႇႁူၺ်ႈသၼ်ၵွင်းမိူဝ်းၼၢင်းၼေႃႈ။ မိူဝ်းယူႇမိူဝ်းသဝ်းၵႃႈၼႂ်းႁေႃၵူၼ်းၵမ်ႇတဵၼ်ႇဝဵင်း မိူဝ်းယူႇပိုၼ်ႉသေၵမ်ႇပၢင်သႅင်ၵူၼ်းထမ်းယႃႈၼမ် ဢမ်ႇလူဝ်ႇယူႇၵႃႈၼႂ်းႁူၺ်ႈလူင်လမ်ၼႄႉ မၼ်းႁၢမ်ႈၵႆထုင်ႉမိူင်းၵွၼ်း ဢမ်ႇလူဝ်ႇယူႇတီႈဢၼ်တႄႉတွင်ႇတင်ႈလႅၼ်သႅၼ်တွၼ်း ၸမ်ၼမ်ႉၵႄႈၵႄႈ ၸမ်ၼမ်ႉၵႄႈၽင်လပ်းလႆ ဢမ်ႇလူဝ်ႇယူႇၼႃႈ ၵႃႈၼႂ်းတေႃႇဝၼ်းၼႃႈသၢပ်ႇႁူၺ်ႈၶိူဝ်းယႂ်ႇ မၼ်းတႄႉၵႆတီႈမိူင်းႁဝ်း မိူဝ်းၼၢင်းဢိူၺ်း မိူဝ်းပီႈ မိူဝ်းယူႇမိူင်းႁဝ်းၶိုၼ်းဢိူဝ်ႈ။ ဢေႃႈ မိူဝ်းၶႃႈပီႈဢိူၺ်း။ ပေႃးမိူဝ်းၼႆ ၼၢင်းမီးပီႈမီးၼွင်ႉ ၼၢင်းမီးပေႃႈမီးမႄႈ ၼၢင်းမီးၸိူဝ်ႉမီးၶိူဝ်း မိူဝ်းၸွမ်းၽူဝ်ၵေႃႈ ၽူဝ်ၵေႃႉလဵဝ်ၵူၺ်းၼႃႇ။ ႁဝ်းဢၼ်ၸင်းႁဝ်းၶႃႈၼမ်ၼႃႇၶႃႈပီႈဢိူၺ်း၊ ႁဝ်းၶႃႈယိၼ်းၵူဝ်ၼႃႇ ႁဝ်းၶႃႈယိၼ်းၵူဝ်ၼႃႇ ၵူဝ်ပိူၼ်ႈယၵ်ႉၵူဝ်ႁဝ်းထႅင်ႈဢေႃႈ။ ႁဝ်းၶႃႈၵူဝ်ၼႃႇပီႈဢိူၺ်း။ ယႃႇပေမႆႈၸႂ်ဢေႃႈၼေႃႈ၊ ယႃႇပေမႆႈၸႂ်ၸိူဝ်းၼၼ်ႉ။ ၸိူၵ်ႈသႃႇဝႃႇမႃးၵွႆၵႆႈဝွင်ႈ ပွင်ႇလွင်ႈသင်ဢႃႈ ပေႃးၸိူဝ်းၶဝ်ပုင်ႇၼၢင်းၵွႆး ပီႈတေႁဵတ်းၼႄသူလႆႈ ၶိုဝ်းပေႃးထၢင်ႇထၢင်ႇသႃႇသႃႇ မိူဝ်းၼၢင်း မိူဝ်း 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 ႁဝ်းတေဢဝ်တႃဝူၼ်ႉမူတ်း ယႃႇပေမႆႈၸႂ်သင် ၸိူဝ်းမီးဝႆႉပီႈ။ ဢေႃႈ ပီႈတေဢဝ်တႃဝူၼ်ႉမူတ်းဢေႃႈၶႃႈ ဢဝ်မူတ်းယဝ်ႉ။ ပီႈတေဢဝ်တႃဝူၼ်ႉလႆႈသဵင်ႈသဵင်ႈဝႃႈ ဢဝ်သဵင်ႈလႆႈယဝ်ႉ။ ပေႃးၼၼ်ၵေႃႈ မိူဝ်းၵေႃႈမိူဝ်းၶႃႈလႄႈ ပီႈဢိူၺ်း ၵေႃႈသွင်ႇတႄႉၼေႃႈ။ ၶွင်ၵေႃႈႁႃလၢႆၵႂႃႇ ၸိူဝ်းၼၢင်းၽီၽၢၼ်ၵေႃႈႁႃလၢႆၵႂႃႇယဝ်ႉ။ ၶႃႈၵေႃႈၸူဝ်းၵၼ်ၶိုၼ်ႈလွႆမႃး ၶိုၼ်ႈလွႆမႃး။ ၵၢင်ဝၼ်းၵေႃႈတူၵ်းပုၼ်ႉၵေႃႈပုၼ်ႉဢႃႈ လိူဝ်လွႆၼႆႉ မၼ်းၼွၼ်းဢႃႈ ၸိတ်းလွႆ။ ပေႃးၵၢင်ဝၼ်း မိူင်းလႅင်းမႃးၼႆႉၼႃႇ ၽူႈၵေႃႈလုၵ်ႉထုၵ်ႇႁႅင်းတိၼ်ထႅင်ႈၼေႃႈ။ လူဝ်ႇ မၢင်တီႈၼႆႉ မၼ်းပဵၼ်ဢရႁတ်ႉလႃႇၸၼ်ႉ မၼ်းပဵၼ်ဢရႁတ်ႉလႃႇၸၼ်ႉ မၼ်းၼၢင်းသမ်ႉယၢမ်ႈပႆလွႆႁိုဝ်ၼေႃႈ။ ပေႃးယိပ်းၸိူၵ်ႈ ပေႃးယိပ်းၶိူဝ်းႁိုဝ် ၼၢင်းလႆႈပၼ်ႇၵႂႃႇပၼ်ႇၶိုၼ်းၼေႃႈ ၵူဝ်လႆႈၵိၼ်လွႆလူး ၸဝ်ႈႁေႃၶမ်းတႄႉ လူင်းၵႂႃႇလႆႈယူႇ။ ၵမ်းၼႆႉ ၼူၵ်ႉယိူၼ်းလႆႈ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈၼေႃႈ။ ၼူၵ်ႉၼႆႉ ၼူၵ်ႉၸႂ်ႉၸဝ်ႈႁေႃၶမ်းဢႃႈ။ ၸဵဝ်းလႄႈၸဝ်ႈဢိူၺ်း၊ ၸဵဝ်းလႄႈၸဝ်ႈဢိူၺ်း၊ ၸဵဝ်းလႄႈ ၸဵဝ်းလႄႈၸဝ်ႈဢိူၺ်း။ တေႃႈၼူၵ်ႉၵေႃႈလႆႈၸႂ်ႉၵေႃႈ ၸဵဝ်းယဝ်ႉၼႆလႄႈ မၼ်းၵေႃႈၸဵဝ်းလူင်း။ ၵမ်းၼႆႉ ၽိူဝ်ႇသေလႄႈ ၸဵဝ်းမၼ်းၼမ်ယႃႈမႃးမႃးႁႄႉ။ ပေႃးၸၼ်တၢၼ်ႇတၢၼ်ႇၼၢင်း ၸၢင်ႈလူင်းပီႈမႃး ပီႈႁွတ်ႈၵႂႃႇမႃး ပီႈၸဵဝ်းၼႆတႄႉ။ ၸဵဝ်းဢေႃႈ ၵႂႃႇ ၵႂႃႇၼႆႉ ၶိုၼ်းၶဝ်ႈဝၢၼ်ႈၸွၵ်းဝၢၼ်ႈၸိင်ႇမႃး လွႆးလွႆးယဝ်ႉၼႃႇၼေႃႈ။ မႃးၽႅဝ်ဝႃႈ ပုင်ႇသၢမ်တႅင်း မိူၼ်ၸိူင်ႉမိူင်းၼႆႉၼႆလူးၼႃႇ၊ ၽႅဝ်မႃး ၸိူင်ႉၼွင်ၵၢင်လႃႈမိူင်းၼႆလူးၼႃႇ၊ ၽႅဝ်မႃး ၸိူင်ႉလႃႈမိူင်းၼႆဢေႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ်ၼႆႉ ႁၼ်ၼေႃႈ ၸဝ်ႈႁေႃၶမ်းႁေဝႃႈ ၵႂႃႇႁႆးယႃႈၶေးဝႃႈ ၵႂႃႇလႆႈမီးမႃးၵူၺ်း လႄႈ လႄႈ သမ်ႉမႃးထႅင်ႈႁိုဝ်။ ၵမ်းၼႆႉ ၶၢဝ်ႇငၢဝ်းၵဝ်လၢတ်ႈမႂ်း မႂ်းလၢတ်ႈၵဝ် ၵဝ်ဢုပ်ႇမႂ်း မႂ်းဢုပ်ႇၵဝ်လႆႈ ပတ်ႉဢဝ်မိူဝ်းၽႅဝ်ၵႆႁေႃၼႃႇ။ ပေႃးပတ်ႉဢဝ်မိူဝ်းၽႅဝ်ၵႆႁေႃၼႆ မူၼ်ႈၽွင်းမိူင်းၶဝ် မႆႈပၢင်ၵုမ်ဢုပ်ႇၵၼ်ၵေႃႈမႆႈ။ ႁဝ်းတေၵႂႃႇၽိတ်းၵႂႃႇပၢင်း ဢဝ်မႃးၼႃႈဝၢၼ်ႈၼႃႈမိူင်းႁဝ်းၶိုၼ်းယူႇ။ ၸဝ်ႈႁေႃၶမ်းႁဝ်း ၵႂႃႇလႆႈမီးမႃးထႅင်ႈဝႃႈ။ ၵမ်းၼႆႉ ဢၼ်ပဵၼ်ၶိူဝ်းပုင်ႇၼႃးၶဝ် ဢမၢတ်ႈပုင်ႇၼႃးၶဝ် သမ်ႉမၼ်းလူဝ်ႇၵႂႃႇပၢႆႈယဝ်ႉ။ မၼ်းၸဝ်ႈၸုၼ်ႉမၼ်းႁဝ်းယဝ်ႉ လူင်ဝၢၼ်ႈမိူင်း မၼ်းမႃးၵေႃႈ ႁႂ်ႈပဵၼ်ၶႅၵ်ႇပဵၼ်လိူဝ်ၵူၺ်းလႄႈ မၼ်းမႃးၵေႃႈ ႁႂ်ႈမႃးပဵၼ်ၶႅၵ်ႇ လူဝ်ႇၵႂႃႇပၢႆႈမႃးယဝ်ႉဝႃႈ။ ဢၼ်ပဵၼ်ဢမၢတ်ႈၶဝ်ၸိူဝ်းၼၼ်ႉၼႃႇ ဝႃႈ ပၢႆႈၼႆႉ ၸဝ်ႈမၼ်းၸင်ႇၶႆႇသႅင်ၽၼ်းၶမ်းလူင် ၸႄႈၸဝ်ႈၸၢတ်ႈၶုၼ်တႄႉတႄႉလူင် မီးမုၼ်မီးၵၢမ်ႇလူင် ႁဝ်းပဵၼ်ဢမၢတ်ႈၵူၺ်းလူင် ႁဝ်းၼႆႉ ၸၢင်ႈမီးဢၵျူဝ်းႁဝ်း ၵႂႃႇပၢႆႈယဝ်ႉ ႁဝ်းၵၼ်ၵႂႃႇပၢႆႈယဝ်ႉၼႆ။ ၵမ်းၼႆႉ ဢမၢတ်ႈလူင်ၸိူဝ်းၼႆႉ ႁႅင်းတဵၼ်းငိုၼ်းတဵၼ်းၶမ်းၼႆႉၵႂႃႇၵမ်းၼႆႉၼေႃႈ။ ဢမၢတ်ႈလူင်ၸိူဝ်းၼၼ်ႉ ဢၼ်ပဵၼ်ဢမၢတ်ႈသၢၼ်ၶတ်းၼၼ်ႉၼႃႇ ပေႃးႁဝ်းၵႂႃႇ တႄႉႁဝ်းတေမီးၼႃႈမီးတႃ ႁဝ်းၵႂႃႇၼႆ ၶဝ်ၵေႃႈလၵ်ႉလဵဝ် တဵၼ်းငိုၼ်းတဵၼ်းၶမ်း ၶဝ်လႅၼ်ႈပၢတ်ႇၵႂႃႇတၢင်းၼၼ်ႉၼႃႇ ဢၼ်ဢမၢတ်ႈၸိူဝ်းၼၼ်ႉ ၶဝ်လူး ၶိုၼ်းၶဝ်ၼႃႇ လႅၼ်ႈဢွၵ်ႇၵႂႃႇ ပေႃးလႅၼ်ႈဢွၵ်ႇၵႂႃႇ ၵမ်းၵႂႃႇၽႅဝ်ယဝ်ႉ ၵႂႃႇယႃႉ ဢေႃႈ တၢင်းလင်မႃးထႅင်ႈႁၼ်ၼေႃႈ ပၢင်ၼေႃႈ ဢၼ်ႁဝ်းၶႃႈ ဢမၢတ်ႈပုင်ႇၼႃးၼႆႉ ႁဝ်းၶႃႈၵူၼ်းၼုမ်ႇလႄႈ ပႆဝႆႉၼိုင်ႈလႄႈ ႁဝ်းၶႃႈၽႅဝ်မႃးယဝ်ႉၶႃႈၼေႃႈ။ တၢင်းလင်ၼႆႉ မႃးထႅင်ႈၶႃႈ၊ ဢၼ်ထဝ်ႈမႃးထႅင်ႈၶႃႈ။ ႁႂ်ႈမႃးမႃးယဝ်ႉ လူၺ်ႈယၢင်ႇသူ၊ ႁႂ်ႈမႃးမႃးၵေႃႈ မႃးလူၺ်ႈယၢင်ႇသူ။ ဢေႃႈ တေမႃးပၢင်းၸဝ်ႈမိူဝ်ႈဝၼ်းၼႆႉ ဢေႃႈ ၶႂ်ႈပၢင်းပၢင်းဝၼ်းၵေႃႈ မိူင်းၵဝ်လူင်၊ ဢူႈမႄႈၵေႃႈ ႁဵတ်းဝႆႉလူင် ပွင်ဝႆႉလူင်။ ဢလႃႇ ယင်းဝႃႈၵေႃႈ ၶႂ်ႈပၢင်းပၢင်းယဝ်ႉ ၵေႃႈပႃးလူၺ်ႈယၢင်ႇသူဢိတ်း။ မဵဝ်းလႆႈလွင်ႈၸႂ်သူၼႆႉ သူလူမႃး မိူဝ်ႈၼႃႈလွမ်ႉတႃလႅမ်ႉ ႁိမ်းၵဝ်ၼႆႉ မႅၼ်ႈတူဝ်မႃးသူၼႆႉ ၶဝ်လႆႈၸၢင်ႈတၵ်ႉသိင်ႇဝႃႈ ၼႃႈလွမ်ႉတႃလႅမ်ႉၼႆႉလႄႈ ငူၺ်ႈငူၺ်ႈငႄႈၼေႃႈ ၵမ်းမႃးမႃးထဝ်ႈလူင်ၶဝ်ၽႅဝ်ဝႆႉဢေႃႈ ၼေႃႈ တီႈၶႃႈၸဝ်ႈ ႁဝ်းၶႃႈၵေႃႈမႃးႁွတ်ႈမႃးၽႅဝ်မႃး ၽိတ်ႈမႃးပၢင်းၸဝ်ႈ ၶဝ်ႈဝၢၼ်ႈႁႂ်ႈႁိူင်း ၶဝ်ႈမိူင်းႁႂ်ႈသႃႇ ႁႂ်ႈၵျွင်းၵႂႃႇၽၵ်းၵႂႃႇ ပေႃးလႆႈယွႆႈငႄႈ ၵႂႃႇဝၼ်းတႃပၢႆးလိုၼ်း ႁႂ်ႈမိူင်းငိုၼ်းမိူင်းၶမ်း မိူင်းၵႅဝ်ႈမိူင်းသႅင် ပၢင်းၸဝ်ႈၶိုၼ်းမိူဝ်း ႁဵတ်းၼင်ႇပၵ်းၵဝ်ႇပိူင်လင် ၵဝ်ႇယၢၼ်ႇၵဝ်ႇၼင်ႇႁိုဝ် မႂ်ႇၼင်ႇၼၼ် ၼႆၶႃႈၼေႃႈ တႃႇႁူႉၼေႃႈ။ လီဢႃႈ မၢတ်ႈၽွင်းမိူင်းလူင်ၶဝ် ႁဝ်းၽူႈပဵၼ်ၸဝ်ႈၵေႃႈ ၸူမ်းဢဝ်သူမႃးပႃးၼႆၵေႃႈလီယဝ်ႉ။ ဢေႃႈ ႁဝ်းၶႃႈမႃးၵေႃႈ မႃးဝႆးၼမ်လႄႈ ဢဝ်ၸၢတ်ႈဢဝ်သႅင်မႃးႁပ်ႉလီၶႃႈၼေႃႈ။ ဢဝ်ႁႅင်းမႃးၵေႃႈ ဢွၼ်ၵၼ်မိူဝ်းလႆႈၵႂႃႇႁဝ်း။ ၵမ်းၼႆႉ ၼၢင်းၵေႃႈ ႁၢင်ႈလီၼႃႇလူးၼေႃႈ။ ဢလူဝ်း ၶဝ်ၵေႃႈ ၵုမ်ႇတူၺ်းမေးငိုၼ်းၼႃႇ။ ဢလူဝ်း ဢလူဝ်း ၵႂႃႇမႃး ၵမ်းၼႆႉ ၶႅၼ်ႇတီႈႁူဝ်ၼႆႉဢႃႈ။ တူၺ်းပႅတ်ႈသေ ဢဝ်ငၢၼ်းၼႂ်းမိုဝ်း ၽႅဝ်ၼၢင်းပုင်ႇၼႃးယဝ်ႉ။ ၵမ်းၼႆႉ ၼွင်ႉၵၢင်လႅၼ်ႈၵႂႃႇမွၵ်ႇမၼ်း ပီႈၼၢင်း ပီႈၼၢင်း ႁိုဝ် ၼႆဝႃႈ မႃးယဝ်ႉဝႃႈ ၸဝ်ႈႁေႃၶမ်းမႃးယဝ်ႉဝႃႈ မႃးၶႃႈ ပိူၼ်ႈၵႂႃႇပၢင်းယဝ်ႉ လႆႈ ပိူၼ်ႈၵႂႃႇပၢင်းယဝ်ႉ တေမႃးယဝ်ႉ။ ႁဵတ်းမၼ်းတေၵႂႃႇႁဵတ်းယႃႇသေဝႃႈ မၼ်းသေယဝ်ႉ ဢဝ်မေးမႃးထႅင်ႈဝႃႈ ပီႈၼၢင်း ဢဝ်မႃးတႄႉ ဢဝ်မႃးတႄႉ ဢဝ်မႃးႁႃတၢႆဢဝ်မႃး ဢၼ်ၵဝ်ႇပွင်မႃးၵၢႆၵေႃႈ ဢဝ်မႂ်ႇမႃးတိၵ်းတိၵ်း မၼ်းဢဝ်မႃးႁႃတၢႆမၼ်းၼၼ်ႉ။ ႁဝ်းပီႈၼွင်ႉ လုၵ်ႈၽွင်ႈ သဵင်ပဵင်းပၢၵ်ႇၵၼ် ၵွတ်ႇၶိူဝ်းဢွၵ်ႇ ၵွတ်ႇၶေႃးသၢၼ်ဝႃႇၵၼ် ဝႆႉဢဝ်မႃးမႃးၵေႃႈ မႃးယူႇတႂ်ႈႁဝ်းၼႃႇ လွႆးလွႆးမႃး ႁဝ်းၵေႃႈႁႅမ်ပႅတ်ႈ ယႂ်ႇမေႃး ႁိူၺ်း ၼၼ်ႉၼေႃႈ ပီႈၼၢင်းၼေႃႈ။ ဢဝ်မႃးၽႅဝ်ႁွင်ႈၽႅဝ်ႁေႃတႄႉမႅၼ်ႈၼေႃႈ။ ဢဝ်မႃးၽႅဝ်ႁွင်ႈၽႅဝ်ႁေႃယဝ်ႉ ဢဝ်မႃးၽွင်းမိူင်းၶဝ်ၵေႃႈထၢမ်ဢႃႈ ၼေႃႈ ၼၢင်းၼႆႉ ၸဝ်ႈၵႂႃႇသူၼ်ၵႂႃႇမၢၼ်ၵႃႈလႂ်မႃးၶႃႈ တီႈမိူဝ်ႈၶႃႈၽၢတ်ႇၵၼ်ၼမ်ႉၼွင်လူင်ၵၢင်ၶိုၼ်းၼၼ်ႉၶႃႈ။ ၵႂႃႇသူၼ်ၵႂႃႇမၢၼ်ၵႃႈလႂ်မႃးၵေႃႈ တေပျႃးၼႄသူၵႂႃႇ ၵႂႃႇႁွင်ႉသထေးမႃးလူး သထေးသူဢၼ်ၼႃႇသထေး ၵႂႃႇႁွင်ႉမႃး ႁိူၺ်း သူဢၼ်ၼႃႇသထေး ၼေႃႈၼေႃႈ လီၶႃႈၸဝ်ႈ မိူဝ်ႈလဵဝ်ၼႆႉ ဢၼ်သူၵႂႃႇဢဝ်ၼၢင်းပႃမႃးပၼ်ႁဝ်းၼၼ်ႉ ၵွပ်ႈပိူဝ်ႈလႄႈ ဢဝ်ႁၢႆလၢႆၵႂႃႇၼၼ်ႉ ပဵၼ်ၼၢင်းၵၢမ်ႇ ယၵ်ႉႁူဝ်တၢႆဝႃႈ ၼၢင်းပၢႆသမ်ႉၸၢင်ႈၽၵ်းသႂ်ႇၸၶႆးဝႃႈ သင်မီးၵႃတႄႉ မၼ်းၵေႃႈပဵၼ်ၵူၼ်းၶိုၼ်းဢႃႈ ၵႃသမ်ႉမႃးသလႅဝ်ဢဝ်ၵႂႃႇပွႆႇတီႈၽင်ႇၼမ်ႉ ၵမ်းၼႆႉ သိၵျႃးသမ်ႉလူင်းယႃလႄႈ ၶိုၼ်းမီးတူဝ်မီးၸႂ်ၶိုၼ်းမႃး ၵဝ်သမ်ႉၵႂႃႇမၢၼ်ၵႂႃႇၺႃးလႄႈ ၶိုၼ်းဢဝ်မႃးယဝ်ႉ မိူဝ်ႈလဵဝ်ၼႆႉတႄႉ ပဵၼ်ၼႆဢႃႈ။ ၵူၺ်းၵႃႈ ၵဝ်တေႁဵတ်းၸွမ်းၼင်ႇၵၢမ်ႇတီႈဢၼ်ၼၼ်ႉ သူယႃႇပေၼႄၵဝ်ၼႃႈ ၼေႃႈ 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 လီၶႃႈၸဝ်ႈ။ မိူဝ်းလႃႈ ၵဝ်လၢတ်ႈၵႃႈၼႆႉၵွၼ်ႇၼႆၵေႃႈ ၵွၼ်ႇၼႆၵေႃႈ ဢမ်ႇၸႂ်ႈၼေႃႈ တီႈသထေးၵေႃႈ မိူဝ်းၵေႃႈ မိူဝ်ႈဝၼ်းမိူဝ်ႈၼႆႉ ၼွင်ႉပၢႆလႄႈ ၼွင်ႉၵၢင်ၼၼ်ႉ လၵ်ႉမႃးလွမ်ၶဝ် ဢဝ်ၵႂႃႇသိမ်းပႅတ်ႈႁေ မတ်ႉဢဝ်မႃးၵႃႈလုမ်းၼႆႉႁေၵွၼ်ႇ။ ၵမ်းၼႆႉ ပိူၼ်ႈၵေႃႈမတ်ႉဢဝ်ၼွင်ႉပၢႆလႄႈ ၼွင်ႉၵၢင် မေးမၼ်းၼၼ်ႉၼႃႇၼေႃႈ။ သဵင်ႁွင်ႉသဵင်ႁႆႈၼႃႇ တွင်းပၢၼ်ႇပီႈၶူၺ်ဢိူၺ်း တွင်းပၢၼ်ႇပီႈၶူၺ်ဢိူၺ်း တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆၼေႃႈ။ ၵိၼ်တိူမ်းၼႆႉၼႆၼေႃႈ။ တွင်းပၢၼ်ႇၶႃႈပီႈၶူၺ်ဢိူၺ်း ၼႆၼေႃႈ။ ၵမ်းၼႆႉ သဵင်ႁွင်ႉသဵင်ႁႆႈပၼ်ႇသဵင်ႈ ၵမ်းၼႆႉ ၼၢင်းပုင်ႇၼၢင်းသမ်ႉမႃး ဢလူဝ်း ၽႂ်ဢႃႈ ၽႂ်ယင်းဢႃႈ ၼႆဝႃႈ။ ပိူၼ်ႈၵေႃႈမွၵ်ႇမၼ်းၼႃႇ ဢေႃႈ ၼႆဝႃႈ။ မိူဝ်ႈလဵဝ်ၼႆႉ ပီႈၶူၺ် ဢဝ်ၼွင်ႉၵၢင်လႄႈ ၼွင်ႉပၢႆၼၼ်ႉ တေဢဝ်ၵႂႃႇႁိုဝ်ၵေႃႈဢမ်ႇႁူႉၶႃႈ ဢဝ်ၵႂႃႇၵႃႈလုမ်းမုၼ်ၼေႃႈ ၶႂ်ႈယၢမ်ႈမႃးဢဝ်ၵႂႃႇ ၼႆဝႃႈ။ ဢလူဝ်း မႃးၵဝ်ၵႂႃႇဝႃႈ မႃးၵဝ်ၵႂႃႇဝႃႈ ၼႆဝႃႈ။ ၵမ်းၼႆႉဢႃႈ မၼ်းဢဝ်ယင်ႇသိၼ်ပဵင်းပၼ်ႁူဝ်ၶဝ်ၼႆႉၼႆလူး ပႅတ်ႈလူင်းၵႂႃႇ။ ႁဵတ်းသင်ၼႆဢႃႈ ႁဵတ်းသင်ၼႆ ပီႈႁေႃၶမ်းႁဝ်း ႁဵတ်းသင်ၼႆ ယႃႉသေထႃႈ ယႃႉသေၵႂႃႇလၢၵ်ႈဢဝ်မေးမႃးထႅင်ႈ ႁဵတ်းသင်ၼႆ လွင်ႈၸိူဝ်းၼႆႉ မႃးဢဝ်ၼွင်ႉႁဝ်းပဵၼ် သွင်ၵေႃႉသွင်ၵူၼ်းၼႆႉ တေဢဝ်ၵႂႃႇႁႅင်းႁႃးပိူၼ်ႈၼႆ ထၢမ်လႄႈ ၽႂ်ၵေႃႈမီးပီႈမီးၼွင်ႉဢိူဝ်ႈ၊ ၽႂ်ၵေႃႈမီးၸိူဝ်ႉမီးၶိူဝ်း၊ ႁႅင်းလႄႈ ဝႃႈဢမ်ႇထၢမ်ၽႂ်ၼႆ။ ၵဝ်ပဵၼ်မေးၸဝ်ႈဢိူဝ်ႈ၊ ၵဝ်ပဵၼ်ပီႈၼၢင်းၶဝ်ဢိူဝ်ႈ၊ ၵဝ်ပဵၼ်မႃးဢႄႇၵႃႇမႃးႁႄႇသီႇလူင်ဢိူဝ်ႈ၊ ႁႅင်းသမ်ႉ ဝႃႈဢမ်ႇထၢမ်ၽႂ်ၼႆ။ ဢဝ်ၸႂ်ၸဝ်ႈဝႃႈၵွႆးၵွႆးၼႆ၊ မဵဝ်းၶုၼ်ၸွမ်းတြႃးၸိူင်ႉၼႆၼႆ။ လီယဝ်ႉၼၢင်းဢိူၺ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼွင်ႉၵၢင်ၼႆႉ ယၵ်ႉႁူဝ်ပႃ၊ ၼွင်ႉပၢႆသူၼႆႉ သမ်ႉၽၵ်းပႃ။ ဢၼ်ၼႆႉ ၵွပ်ႈပိူဝ်ႈၼႆလႄႈ သမ်ႉမီးၵႃႈၵွၼ်ႇ ဢၼ်ၵေႃႈဢဝ်မႃးမိူဝ်ႈၼႆႉ ဢမ်ႇလွတ်ႈယဝ်ႉ ဢၼ်လႆႈၽၵ်းယွႆႈယဝ်ႉ။ ၵွႆးၵႃႈ ဢမ်ႇၸႂ်ႈႁိုဝ် လၵ်ႉမႃးလွမ်ၶဝ် ဢဝ်ၵႂႃႇဝႆႉၵႆၵႆႁႂ်ႈလူးဢၼ်လႄႈ ဝႃႈၼႆလႄႈ ဢမ်ႇၸႂ်ႈႁိုဝ်ၼႃႇၼေႃႈ။ မၼ်းၵေႃႈ ၶျွၵ်ႉၶႄႉသိၼ်ၼႂ်းသွင်ႉမိူဝ်း မိူဝ်ႈၼၼ်ႉ လႆႈလုၵ်ႉၼႃႇမၼ်း သွင်ၵေႃႉၼႆႉ ၶဝ်ၵႂႃႇဝႆႉတၢင်ႇတီႈပႆႁေ မိူဝ်ႈၽုၵ်ႈမႃး ႁွင်ႉလၵ်ႉဝႃႈမၼ်းထႅင်ႈ ဝႃႈမိူဝ်ႈၼႆႉ ၵႂႃႇဢဝ်ၼၢင်းပုင်ႇၼၢင်းမႃး မတ်ႉမႃးၼႆႉ ဢဝ်လႄႈ ပိူၼ်ႈဢဝ်ၵႂႃႇမတ်ႉမၼ်းၼႆၼေႃႈ ၵႂႃႇမတ်ႉမႃး သမ်ႉဝႃႈသၼ်ႇယၢပ်ႇယၢပ်ႇဝႃႈ ႁၼ်ၼႆ ပၢႆႈမူတ်းလႄႈဝႃႈ ၵမ်းၼႆႉ ဢိၵ်ႇပိူၼ်ႈတေဢဝ်ၵႂႃႇႁႅမ်ဢႃႈ။ ၵမ်းၼႆႉ မေးၼွႆႉၼၼ်ႉ ၶိုၼ်းလႅၼ်ႈဢွၵ်ႇမႃးၼေႃႈ။ ပီႈဢေႃႈ ၶႃႈမႃးၶႃႈ ႁိုဝ်ၼၢင်းဢိူၺ်းပီႈ မိူဝ်ႈလဵဝ်ၼႆႉ မေးလူင်သူၸဝ်ႈၼႆႉ တေဢဝ်ၵႂႃႇႁိုဝ်ၶႃႈၼႆ မၼ်းႁဵတ်းၼႆ ဢဝ်တေဢဝ်ၵႂႃႇ ႁဵတ်းလိၼ် ႁဵတ်းလူဝ်ႇပႆလႄႈ။ ဢေႃႈ ယႃႇပေၼၼ်ၶႃႈ၊ ၶႃႈၼၢင်းၼွင်ႉတွင်းပၢၼ်ႇပၼ်ဢိတ်းၼိုင်ႈဢေႃႈ၊ ပွႆႇလွတ်ႈဢသၢၵ်ႈႁႂ်ႈၵမ်းၶႃႈလႃႈ။ ပဵၼ်မေးလူင်သူၸဝ်ႈတႄႉတႄႉ ဢဝ်ၵၼ်မႃး ပေႃးႁိုင်ယဝ်ႉၶႃႈလူး ပီႈဢိူၺ်း၊ ယႃႇပေႁဵတ်းၶႃႈၼေႃႈ၊ ယႃႇပေႁဵတ်းၶႃႈ။ ၼွင်ႉဢၼုၺၢတ်ႈလႆႈဢေႃႈႁႃႉ၊ လႆႈဢေႃႈ။ ဢၶႂၢင်ႉဝၢင်းပၼ်လႆႈဢေႃႈႁႃႉ။ ဢၼ်ၸႂ်ႉပီႈ ဢၼ်ၸႂ်ႉၼွင်ႉမၼ်းၼႆႉၼၼ်ႉ ႁဝ်းၵေႃႈၸဵၼ်းၸႃးပၼ်မိူဝ်ႈဝႃးယဝ်ႉ။ ၼွင်ႉၵၢင်ၼႆႉ ၼွင်ႉပၢႆၼၼ်ႉတႄႉ ႁၢႆလၢႆၵႂႃႇယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵိုတ်းတူဝ်မၼ်းၼႆႉ ႁဝ်းၵေႃႈၸမ်တေႁိုင်ႁၢႆလၢႆၸွမ်းၵၼ်။ သင်ၼၢင်းႁူႉၵေႃႈ ၼၢင်းပၼ်ပဵၼ်ၶႃႈ။ ဢၼ်မိူဝ်ႈဝႃးၼၼ်ႉၵေႃႈ ပၼ်ပဵၼ်၊ မိူဝ်ႈၼႆႉၶႃႈၵေႃႈ လႆႈႁူႉယဝ်ႉလႄႈ မႃးတွင်းပၢၼ်ႇပၼ်ၸိူင်ႉၼႆၶႃႈဢေႃႈ။ လီယဝ်ႉ လီယဝ်ႉ။ ပေႃးၼၼ်ၵေႃႈ ပေႃးၼၢင်းတွင်းပၢၼ်ႇပၼ်ၵေႃႈ ႁဝ်းၵေႃႈဢီးလူၸႂ်သူသေလႄႈ ဢဝ်ၵႂၢမ်းသူဝႃႈၵႃႈၼၢင်း။ လီယဝ်ႉ လီယဝ်ႉ ၵႂႃႇမိူဝ်းလႄႈ မႃးယူႇၼႂ်းလုၵ်ႈၼႂ်းၶႃးၼႃႇ။ ပေႃးၵႂၢမ်းသၢၼ်ၶတ်း ၶဝ်ႈၼႂ်းႁူၵဝ်သၢမ်ၶေႃႈ ဢဝ်ၽၼ်းၵၼ်ယူႇ ယႃႇဝႆႉ။ ၵႂၢမ်းသၢၼ်ၶတ်း ႁူၵဝ်သၢမ်ၶေႃႈ ဢမ်ႇလႆႈၼႆၼႃႇ။ ပိူၼ်ႈၵေႃႈ ၶိုၼ်းပွႆႇမၼ်း မႃးယူႇၼႂ်းလုၵ်ႈ ယူႇယူႇသၼ်ႇသၼ်ႇ ယူႇယူႇသၼ်ႇသၼ်ႇလႆႈ။ ဢူဝ်း ၵူၼႃႇ ငွၵ်ႈၼၢႆႈၵႂႃႇဢဝ်ၼေႃႈ။ ၸွင်ႇ ဝၢၼ်ႈပျေႃႇမိူင်းၵျႃႉ ဝၢၼ်ႈထႃႇၼႃႉဝဵင်းၵူၼ်းလီ ၼၢင်းပူၼ်ႉတၢင်းၸီႇဢုပၢတ်ႈ ဢမ်ႇမီးၽေးသင်လႃးလႃး။ တႃႇၼႃႉၸွႆႈထိုင်မႃး သိၵျႃးၸဝ်ႈၸွႆႈၵႂႃႇ လႆႈၶႅၼ်းၶျႃႇတူဝ်သႂ် ဝၼ်းၼႂ်ပဵပ်ႉပျေႃႇမူၼ်ႈ ၵၢၼ်ၵႅၼ်ႇထူၼ်ႈၶဝ်ႈပၢၼ် ၵမ်းၼႆႉ ပူၼ်ႉတၢင်းယၢပ်ႇတၢင်းၽၢၼ် မႃးပဵၼ်ႁေႃၶမ်းၶိုၼ်းယဝ်ႉၼႃႇ ႁေႃၶမ်းၶိုၼ်းၼေႃႈ။ ၼွႆႉၼွႆႉ တွႆႇတၢၼ်ႇၶၢၼ်းသႅင်တြႃး ဝႆႉပုင်ႇၶျႃႇထမ်ႇမႃႇ ဝႆႉၵႃႈၼႆႉ ပႆႇၶႆႈၵႃႈၼႃႈ ဝၢင်းယႃႇပဵၼ်ၶၢၼ်းယဝ်ႉ။ ဢွင်ႇၸေႇတု သပ်ႉပမင်ႇၵလႃႇ မိတ်ႉသႃႇဝတီႇ ၸွႆႈႁွၼ်တႅမ်ႈၼၢင်းလႆႈသေၶျႃႇၶိုၼ်းၼႆႉ ၼႃႇ ပဵၼ်ၸွႆႈၸိၵ်းၸွမ်ယဝ်ႉ။ ၵမ်းၼႆႉ ပဵၼ်ဢၼ်ၵတ်းယဵၼ်ၶျၢမ်းၼႃႇ ဢေႇၽေးၵႂၢင်ႈတင်းလၢႆသၢႆသႅင် တြႃးႁေႃးပၼ် ပေႃးတွင်းၵျၢမ်ႇၽတ်းၽွမ်ႉမၼ်းၼႆႉၵွၼ်ႇ။ ၼၼ်ႉၵႂၢမ်းၶမ်းငဝ်းသႅင် ၽြႃးႁေႃးမႃး တီႈမိူဝ်ႈပၢၼ်လင်ယင်းမီးၵေႃႈ မိူဝ်ႈႁေႃးပၢၼ်လင်ယင်းမီး မိူဝ်ႈၸိၵႃႇၸွမ်တိုၵ်ႉၽေႇထႃႇပႃႇရမီႇ ဢၼ်ၼႆႉမွၵ်ႇၵႂႃႇ မိူဝ်ႈဢၼ်မဵတ်ႉသႃႇဝတီႇ မိူဝ်ႈပဵၼ်ၼၢင်းဢေႇၵမ်း မိူဝ်ႈပဵၼ်ၼၢင်းၸွႆႈၸိုင် ၸုမ်ႇမႃးမိူင်းၸဝ်ႈပႃႇရႃႇၼသီႇ ယိၼ်းမွၼ်းၸႂ်သိူဝ်း ဢွင်ႇယဝ်ႉ ၵမ်းၼႆႉ ၶၢၼ်းသွင်ထမ်ႇမတေႇသၼႃႇ သွၼ်ႁေႃးယဝ်ႉ ဝၢင်းယိုဝ်းၵိုတ်းသေ သႂ်ႇသႅင်တြႃး ထၢတ်ႈပုင်ႇၶျေႃးဝႆႉၼႆႉ ၼွၼ်းၵႂၢမ်းၶမ်းငဝ်းသႅင်လႄႈ လၢၼ်ႇတၢၼ်ႇၶၢၼ်ႇ ပျေႃးၼူၵ်ႉၽေႃႇ ႁႂ်ႈပဵၼ်ၵုသူဝ်ႇလီ သမ်ႇသႃႇၽြႃး ၸၼေႇၸၼ သိူဝ်းပျေႃႇႁူဝ်ဝွင်ႇ ၼွၼ်းၸေႇထေႃးလႄႈ ၸေႃးၸေႇတၼႃႇ တၵႃႇပွင်ႇၼုမ်ႇၶဝ် တႂ်ႈၼႆႉ ၶႃႈၸႂ်ၸူဝ်ႈၸႃႉ ပႃးႁေႃတြႃး ႁိူၼ်းႁေႃလႄႈ မဵတ်ႉတႃႇတေႇသၼႃႇ တီႈမၼ်းတၵႃႇၼုမ်ႇထဝ်ႈၸဝ်ႈၶႃႈ ထမ်ႇမသဝၼႃႇ သီႇၸိင်ႇပႅတ်ႇၽႃႇ သေၼႃႇပႅတ်ႇၽၢႆႇ ၵဝ်ႈၵႆႇၼိူဝ်တႂ်ႈ တဵမ်ပီႈတဵမ်ၼွင်ႉ ဢွၼ်ၵၼ်မႃးထွမ်ႇထမ်ႇမ ဝူင်ႈၵႅၼ်ႇၸဝ်ႈ ၼႂ်းဝၢင်းဝိႁႃႇလင်ႁိူၼ်း ၸွင်ႇဝႃႈလႆႈသုတ်ႉယႃႉယႃႉ တတ်းဢွင်ႇသႅင်ထွင်ႇတႅင်းယွၵ်ႇ တီႈၼႃႈဝႃႈ ၶျၢမ်းၶႅဝ်ႇႁူဝ်ႁွင်ႇ တွႆႇတၢၼ်ႇၶၢၼ်းလီတြႃး ထၢတ်ႈဝၢင်းၵူင်ဝႆႉၼႆႉ ႁႂ်ႈလႆႈပဵၼ်ဢၵျူဝ်းၼုမ်ႇတၢင်းထဝ်ႈ ၸဝ်ႈတၢင်းၶႃႈ လူၺ်ႈတၢင်းၵူၼ်းၼွႆႉမုၼ်ၼေႃႈ။ သႃႇထုၼႆလႄႈ တုတိယပရိသေႇထ တွႆႇတၢၼ်ႇၶၢၼ်းသွင် မိူၼ်ၵွင်မိူၼ်မွင်း မိူၼ်ၵွင်မိူၼ်မွင်း ထိင်းယွင်းထိင်းယွင်း ႁူၼ်ႈၸွမ်းမႃးၵၼ်လႆႈၶဝ် တုတိယပရိသေႇထ ထမ်ႇမဝူင်ႈၵႅၼ်ႇၸဝ်ႈ ၶိုၼ်းၼႃႈၶႆႈၶႅမ်ႉ ပႆႇယႃႇႁႅင်းလၢႆၽဝ်ႇ ၸိုင်သင်ၶိုၼ်းႁေႃးယဝ်ႉ ၼၼ်ႉထမ်ႇမတေႇသၼႃႇ တေႃႇၸဝ်ႈလၢႆၽဝ်ႇ ၶိုၼ်းၵႄႈၼႆႉ သၢႆသႅင်ၵႂၢင်ႈထမ်း လႆႈၼႄပၼ်လွႆးလွႆး ပၢင်ႇဝႆႉထမ်း ပေႃးတဝ်ႈဢွၵ်ႇလႃႇ ပဵၼ်ၶေႃႈရုပ်ႈၵွၼ်ႇ ၼၼ်ႉသေ တေႃႇၸဝ်ႈၸေႇတၼႃႇ တၵႃႇၶဝ် ၸႂ်လီၸႂ်ဝၢၼ် ၸႂ်ဢၼ်ၵတ်းယဵၼ်ၶျၢမ်းဢေး ၵေႃႈလွင်ႈတြႃးလႄႈ ၶႆႈထွမ်ႇ ပၵ်းပႃႉပၵ်းပႂ်ႉ မီးတၢင်းၸေႇတၼႃႇသတ်ႉထႃႇ မႂ်ႇႁိုဝ်ဢမ်ႇသဝ်းဝဝ်းသွင် မၼ်းထၢၼ်ႇလႅင်ၵူၼ်းလိူဝ်တွၼ်းယဝ်ႉ။ ၼၼ်ႉၵႂၢမ်းၶမ်းသတိႁူႉၵႅၼ်ႇၸဝ်ႈ ယင်းႁွၼ်ႇ ႁိုဝ်ၶျႃႉၼေႃႈ ႁဝ်းယိုင်ဢဝ်ၼႄ ၽႄပၼ်ယိၼ်းဢဝ်လွႆးလွႆး ထွမ်ႇတြႃးလႆႈၸႅင်ႈ။ ဢေႃႈ ၵမ်းၼႆႉၼေႃႈ ဝႆႈတၢၼ်ႇၶၢၼ်းသွင် ၶေႃႈၼႄပၼ်တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၼႂ်းၵႃႈၵၢၼ်တၢင်းလီၵုသူဝ်ႇၼႆႉ တႃႇၼၼႆႉ မၼ်းလႆႈမႃးပၼ်ပဵၼ်ၸိၵ်းပဵၼ်ၸွမ် ပဵၼ်ၸဝ်ႈပဵၼ်ၶုၼ်ပဵၼ်မုၼ် မီးၼိူဝ်ပိူၼ်ႈယဝ်ႉၼေႃႈ။ ပေႃးဝႃႈပဵၼ်ၵုသူဝ်ႇၽၢၼ်ႇ ပေႃးၼႆတႄႉ ဝၢၼ်ႈၵေႃႈႁိူင်း မိူင်းၵေႃႈသႂ်ၼေႃႈ။ ပေႃးဝႃႈပဵၼ်ၵျၢမ်ႇၽၢၼ်ႇ ပေႃးၼႆတႄႉ ဢၼ်လႂ်ၵေႃႈ ဝၵ်ႉမႃးႁႃယၢပ်ႇတႄႉတႄႉ။ မဵဝ်းၸဝ်ႈမဵဝ်းၶုၼ်သေၵေႃႈယႃႇ ၵွပ်ႈပိူဝ်ႈၼႆလႄႈ တေႁေႃးၼႄ ဢၼ်ၶဝ်ပေႃႈမႄႈလုၵ်ႈသၢမ်ၵေႃႉ ပဵၼ်တုၵ်ႉၵတႃႇသေလႄႈ ၵူႈငိုၼ်းၶိင်းသထေးလူႇၼၼ်ႉယဝ်ႉ။ မိူဝ်ႈၵႆႈၼႆႉ ၶႂ်ႈယႃႉပေႃႈမၼ်းၵေႃႈ ပဵၼ်ႁေႃၶမ်း၊ မႄႈၵေႃႈ ပဵၼ်ႁေႃၶမ်း ပဵၼ်မိၽျႃးမႁႃႇတေႇဝီႇၵေႃႈ ႁူမ်ႈႁွမ်းပွင်ၵၼ်သေယဝ်ႉလႄႈ ဢုပ်ႉပၢင်ႇဢုပ်ႉပိူင်ႇဝၢၼ်ႈမိူင်းလူင် ပႃႇရႃႇၼသီႇ တႄႇၵီႈယဝ်ႉ။ ဢၼ်ၼၢင်းပုင်ႇၼႃးတႄႉ ယူႇပႂ်ႉႁူဝ်သႃႇၵေႃႈယဝ်ႉ၊ ယူႇပႂ်ႉငႃးသွင်ႇၵေႃႈယဝ်ႉ။ ၵွႆးၵႃႈ ၵမ်းၼႆႉ ၼၢင်းဢွၼ်ႇမိတ်ႉသဝတီႇၵေႃႈ ယူႇႁိုင်ထိုင်မႃး လႆႈယူႇ 2 ၶူပ်ႇပၢႆယဝ်ႉ။ ၼၢင်းၵႃႉမႂ်ႇ ဢႃႇသီႇ ပုင်ႇၼႃးၵေႃႈ ယူႇဢမ်ႇလႆႈ ၵိၼ်ဢမ်ႇပဵၼ်သေယဝ်ႉလႄႈ ယွၼ်းဢၶႂၢင်ႉၸဝ်ႈႁေႃၶမ်းၼႆႉ ၶိုၼ်းမိူဝ်းႁႃႁိူၼ်းဢူႈႁိူၼ်းမႄႈမၼ်းယဝ်ႉ။ ၵမ်းၼႆႉ ၶိုၼ်းၸၼ်ၼၢင်းယဝ်ႉ ပိူၼ်ႈၸင်ႇမႃးၶီႈမျွၵ်ႉထွၵ်ႈပၢင်ႇ ဢဝ်ၶိုၼ်ႈပဵၼ်ဢႅၵ်ႉၵႃႉမႁေႇသီႇ ၵမ်းလဵဝ်ယဝ်ႉ။ ၸဝ်ႈၶုၼ်လူင်ႁေႃၶမ်းႁဝ်း သေလၢႆၼၢင်းပုင်ႇၼႃး မိူၼ်ၵႅတ်ႇလိုပ်ႈမိုဝ်းပႅတ်ႈၼၼ်ႉယဝ်ႉ။ ၵမ်းၼႆႉၼေႃႈ ၵိုတ်းၼႆႉ ၵိုတ်းဢၼ်ၼၢင်းမိတ်ႉသဝတီႇၼႆႉ လႆႈယူႇလူၺ်ႈၵၼ် 2 ၶူပ်ႇ 2 ပီ။ ၵမ်းၼႆႉ မုၼ်မၢၼ်ပၢၼ်လီယဝ်ႉ။ ၸၢတ်ႈၵွၼ်ႇၵေႃႈ ပဵၼ်မႄႈလႆႈလုၵ်ႈၵၼ် ပေႃႈလႆႈလုၵ်ႈၵၼ်ၼေႃႈ။ ၵမ်းၼႆႉ သမ်ႉၶိုၼ်းဝိၼ်ဝၢႆႇၵၢႆႇတူၵ်းမႃး ၸပ်းႁႃၵၼ်ထႅင်ႈယဝ်ႉ။ လုၵ်ႉမိူင်းၽီ တုမ်ႉသီႇတႃႇပုၼ်ႉ လူင်းမႃးထႅင်ႈဢႃႈၼေႃႈ။ မႃးၽြႃးပရိၵ်ႈသၼ်ႇထေႇ တႄႇၼႂ်းဝၢင်းၵၢင်တွင်ႉ ၼၢင်းဢႅၵ်ႉၵႃႉမႁေႇသီႇ ၼၢင်းမိတ်ႉသဝတီႇၼၼ်ႉယဝ်ႉ။ ပေႃးဝႃႈၸပ်းတွင်ႉပႃးတူဝ်ယဝ်ႉ ၼၢင်းၵေႃႈ ၸင်ႇလဝ်ႈလၢတ်ႈၼႄၽူဝ်မၼ်းဝႃႈ ပီႈၶုၼ်ႁေႃၶမ်းဢိူၺ်း ၶႃႈၼၢင်းၸပ်းတွင်ႉပႃးတူဝ်ယဝ်ႉဢေႃႈ ဝႃႈၼႆ။ ၸဝ်ႈႁေႃၶမ်းလူင်ၵေႃႈ ၸင်ႇဝႃႈ လီယဝ်ႉ ၼၢင်းဢိူၺ်း လီယဝ်ႉ ဝႃႈၼႆယဝ်ႉ။ ၸူးၸႂ်တႄႉ ႁဝ်းယင်းၶႂ်ႈသူၵိူတ်ႇလိူၼ်ၵေႃႉဝၼ်းၵေႃႉၵွၼ်ႇဢိူဝ်ႈ ဝႃႈၼႆ။ မိူဝ်ႈၼၼ်ႉ ၼၢင်းမိၽျႃးမႁႃႇတေႇဝီႇ မိတ်ႉသဝတီႇ သမ်ႉဝႃႈ ႁဵတ်းလႄႈ ၶႂ်ႈႁႂ်ႈႁဝ်းၶႃႈၵိူတ်ႇလုမ်ႈၼမ်ႉတၼ်းၼၼ်ႉၶႃႈၼေႃႈ ၼႆ။ မဵဝ်းၵႃႈလုၵ်ႈဢၼ်ဝႃႈၼႆႉ ပေႃးဝႃႈလုၵ်ႈႁဝ်းၼမ်ယဝ်ႉၼႆ ၵႄႇဢိူင်ႇၵေႃႈပဵၼ်လုၵ်ႈႁဝ်း ၵႄႇဝၢၼ်ႈၵေႃႈပဵၼ်လုၵ်ႈႁဝ်း ၶုၼ်ဢုပ်ႉပိူင်ႇမိူင်းလူင်ၵေႃႈပဵၼ်လုၵ်ႈႁဝ်းမူတ်း ပေႃးၼႆ ယၢၼ်ႇသုမ်ႇမီး ၼၢင်းဢိူၺ်း။ ဢၼ်လႂ်ၵေႃႈ ပႆႇၸႂ်ႈၸိူဝ်ႉၸႂ်ႈၶိူဝ်းႁဝ်းၼႆႉ ယင်းလႆႈၵူဝ်ယၢၼ်ႇသူႇၵၼ်ၵႂႃႇၼႃႇ။ ၵွပ်ႈပိူဝ်ႈၼႆလႄႈ ၶႂ်ႈႁႂ်ႈသူမီးဝၼ်းၵေႃႉၵေႃႉၵွၼ်ႇ ဝႃႈၼႆယဝ်ႉ။ ၼၢင်းၵေႃႈဝႃႈ ဢေႃႈ ပေႃးပဵၼ်ၼၼ်ၼၼ်ႉတႄႉၼေႃႈ လေႃးၽၵႃႉၶုၼ်ၼၼ်ႉဝႆႉၼေႃႈ ဝႃႈၵေႃႈဢမ်ႇပဵၼ် ဢမ်ႇပဵၼ်ၵေႃႈဢမ်ႇဝႃႈယဝ်ႉ ၼၢင်းဢိူၺ်း ဝႃႈၼႆလႄႈ ၼၢင်းၵေႃႈ မႄႈသီႇၵေႃႈ ၸပ်းတွင်ႉပႃးတူဝ်လႄႈၼႃႇ တွင်း 10 လိူၼ်။ ပေႃးလႆႈ 10 လိူၼ်မႃးယဝ်ႉၼႆၵေႃႈ ၵိူတ်ႇတႄႉ ၽိူဝ်ႇၵိူတ်ႇဢွၵ်ႇမႃး ၵမ်းၼႆႉ ပဵၼ်မၢင်ႇသႃႇဢွၼ်ႇ ႁၢင်ႈလီၵျႃႉ ပဵၼ်ၵူၼ်းၸၢႆးၸႅတ်ႈ ၵူၼ်းၸၢႆးၸၢင်ႇ ႁဵတ်းသင်ၼႆႉ ပေႉႁၢင်ႈလီ ပေႃးပဵၼ်တၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇဢွၼ်ၽဝ်ႇၸၢတ်ႈၵဝ်ႇၶဝ် ပေႃႈမႄႈလုၵ်ႈဢွၼ်ၵၼ် လူႇဢွၼ်ၵၼ်တၢၼ်းတိၵ်းတိၵ်း သတ်ႉထႃႇၸႃႇၵ တၢင်းလီတိၵ်းတိၵ်းလႄႈ ၸွင်ႇဝႃႈ သတ်ႉထႃႇၸႃႇၵ တၢင်းလီသေတႃႉၵေႃႈ သမ်ႉၵႂႃႇၵူႈၵေႃႉလႄႈ သထေးၶဝ်ၼၼ်ႉ လူႇဝႆႉၵေႃႈယဝ်ႉ။ ၵမ်းၼႆႉ တွင်ႇႁွင်ႉဢဝ်ပေႇတွင်ႇႁူလႃးၶဝ် မႃးၵႂၢင်းသတ်ႉတႃႇပၼ်ဝႃႈ ႁိုဝ်ၼႆ ႁွင်ႉဝႃႈ မိူၼ်ၸိုဝ်ႈဢူႈၶဝ်ၼၼ်ႉ မႁႃႇပျႃႇမၶတိယဝူင်ႇသႃႇ သုဝၼ်ႇၼၸဝ်ႈမင်း ဝႃႈၼႆယဝ်ႉ။ ၸဝ်ႈမင်းသႃႇ ဝႃႈၼႆယဝ်ႉၼေႃႈ။ ယႂ်ႇမႃး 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 လႅတ်းလႅတ်းသႅဝ်းသႅဝ်းမႃး မၼ်းၸဝ်ႈၼႆႉ ၵႂႃႇတၢင်းလႂ်ၵေႃႈ ဢဝ်ႁိုင်ၼႃႇ၊ ၵႂႃႇၼမ်ႉၵေႃႈလမ်ၼူၵ်ႇ၊ ၵႂႃႇထိူၼ်ႇၵႂႃႇၶိူဝ်းၵေႃႈလႄႇႁၢႆႉၼေႃႈ။ မၼ်းၸဝ်ႈၼႆႉ ဢမ်ႇၸႂ်ႈၼႃႇ။ ဢသၢၵ်ႈၶႃႈ 6 7 8 9 ပီမႃး ႁၢင်ႈၵေႃႈႁၢင်ႈလီၶိုၼ်ႈမႃးတိၵ်းတိၵ်း။ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးၵေႃႉ၊ ၵၢင်လႂ်ၵေႃႈ ဢမ်ႇပေႃးၶႂ်ႈပႃးသေႇ ဢမ်ႇပေႃးၶႂ်ႈပႃးၵေႃႉ။ လွင်ႈတူၺ်းၵႃႇမ ၼၢင်းယိင်းၵေႃႈ ဢမ်ႇပေႃးမိုတ်ႈမၵ်ႉႁၵ်ႉမွၵ်ႈၵႃႈႁိုဝ်။ ၵမ်းၼႆႉ ဢသၢၵ်ႈမၼ်းၸဝ်ႈ လႆႈမႃး 9 ၶူပ်ႇ 10 ပီ ၼၢင်းမႄႈၶဝ်ၼႆႉ ဝူၼ်ႉတူၺ်းဝႃႈ ဢေႃႈ လုၵ်ႈၸၢႆးၵဝ်ၼႆႉ တေႁဵတ်းႁိုဝ်ၼေႃႈ ၼေႃႈ။ မိူဝ်ႈလဵဝ်ၼႆႉ မိူင်းလူင်ပႃႇရႃႇၼသီႇ ဢၼ်ဝႃႈၼႆႉ ပေႃးယႂ်ႇမႃးၵႃႈသုင်မႃး ပေႃႈၶဝ်တေဢၢပ်ႈပၼ်ယဝ်ႉ။ ပေႃးပေႃႈၶဝ်ဢၢပ်ႈပၼ်မႃး မီးပိၺ်ႇၺႃႇ မီးဢၼ်ၶႄတူဝ်ၶႄၶိင်းၼႆႉ ယၢမ်ႈသေမႄႈယိင်းလူးၵွၼ်ႇၼႃႇ ပဵၼ်ၵူၼ်းၸၢႆးတၢၼ်ႇလႂ်သေတႃႉ ၽိူဝ်ႇသေဢူႈၶဝ်သမ်ႉဝႃႈ ႁႂ်ႈၵဝ်ၵိူတ်ႇလုၵ်ႈၼမ် ႁႂ်ႈပေႃးပဵၼ်ၵႄႇဝၢၼ်ႈၵႄႇၶုၼ် ၵႄႇဢိူင်ႇၵႄႇယွင်း ဢၼ်လႂ်ပေႃးပဵၼ်ၸိူဝ်ႉၶိူဝ်းႁဝ်းသေသေၼၼ်ႉ ဢူႈၶဝ်ယင်းသူးတွင်းၸိူင်ႉၼႆၵွၼ်ႇ။ မီးလုၵ်ႈဢွၼ်ႇၵေႃႉၼိုင်ႈၵေႃႈ မီးပိၺ်ႇၺႃႇၼႆ တေႁိုဝ်ၼေႃႈ ၼေႃႈ။ ပေႃးပဵၼ်ၼႆတႄႉ တေယွၼ်းပူႇၶဝ်သိၵ်ႉၵျႃးလူးၵွၼ်ႇၼႆ။ ထိုင်မႃးၶမ်ႈၼိုင်ႈ ၼၢင်းၵေႃႈ တိုင်ႇၵတိသဵတ်ႈၸႃႇ သီလသိၼ်ထမ်း ၵုင်ႇတႃႇၼတၢင်းလီၼေႃႈ။ သႃႇထု သႃႇထု။ မိူဝ်ႈလဵဝ်ၼႆႉ ႁုပ်ႈၸူးသွင်ႁႃႈ မိူဝ်းၶၢမ်ႈဢႃႇတၢင်ႇသိၵ်ႈႁူဝ်ယဝ်ႉ။ ၵွပ်ႈပိူဝ်ႈမီးသေၵၢင်လႃႇမွၼ်း ၸၢႆးဢွၼ်ႇမွၼ်း ဢွၼ်ႇမွၼ်းမူင်ႈၼေႃႈၼိုင်ႈ ဢမ်ႇမီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်းၵွၼ်ႇၼေႃႈ။ ဢမ်ႇမီးတၢင်းလၵ်းတၢင်းလႅမ် ၵႅမ်တူဝ်ၼႂ်းၶိင်း ႁႄႉၽေးတူဝ်ယၢမ်းသူႇ ၸွင်ႇဝႃႈမီးလုၵ်ႈၵေႃႈ ပႆႇမီးပိၺ်ႇၺႃႇထရတ်ႉသ ၼႃႈဢွၼ်ႇၸိုၼ်ႈၶၢဝ်ၵူႈယၢင်ႇ လဵၵ်ႉသိမ်ႇမိၼ် ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈတွင်း ဝႃႈတီႈသၵေႃႇဝူင်းၵႅၼ်ႇၸဝ်ႈ မီးယူႇၶူင်းၸွမ် ၶႅၼ်းတေႃႇတူၺ်းလူင်းၶူင်းၵုၼ် ႁၢင်ႈဝႆႉ ပေႃးၸၢင်ႈၶၢၼ်းၵႅၼ်ႇတူၺ်းလွင်ႈယိမ်ႈ ၸိုင်ႈထိုင် ယႃႇမႃးလဵဝ် ၶႅၼ်းတေႃႇၶုၼ်ႁေ သိၵ်ႈၵျႃးပဝ်ႇ တၢင်းလီတၢင်းဢၼ် ၶႄႇၽေး တႃႇလီႇတၢၼ်ႇၶႄႇၽေးၵေႃႈ တဝ်ႈမႃးမိူင်းႁွတ်ႈပွင်ႇ မႃးပၼ်လၢၼ်ၸဝ်ႈ ႁႂ်ႈပေႃးလႆႈၵူဝ်းၵႂၢႆႇၵႂႃႇ ၼႃႈၽုင်းၶွင်လိူဝ်တွၼ်း။ ၼင်ႇၼႆ မဵတ်ႉသဝတီႇ သူးတွင်းတွင်းပၢၵ်ႇ သူးတွင်းသူးပၢၼ်ႇ ပူၼ်ႉသဵင်ႈၵႃႈတီႈ သီႇႁတ်ႉလၢတ်ႈ ၸွင်ႇၸွင်ႇၶႂၢင်ၶိုၼ်းယဝ်ႉ။ မိူဝ်ႈၼၼ်ႉတႄႉ ၸေႃးရၶေး ၽုင်လီတၼ်းၶူဝ်း ၵႅၼ်ႇၵွႆၶိုၼ်ႈလုၵ်ႉၶိုၼ်ႈ မိူဝ်းထိုင်မိူင်းလူင်သီႇၵျႃး ၸဝ်ႈၽႃၼူၼ်းဝတ်ႉတိင်ႇ မိူဝ်ႈၶႃႈၶမ်ႈလပ်းသိင်ႇၵုၼ်ၵွၼ်း မိူဝ်ႈၼၼ်ႉ ဝူင်ႈၵႅၼ်ႇၸဝ်ႈသၵေႃႇ တွင်းၸွမ် ၸွင်ႇသွင်တႃတူၺ်းမႃး ၵႅၼ်ႇဢိင်လွင်ႈလၼ်ႇလုမ်ႈ ဢူဝ်ႈၼေႃႈ ဢၵျွင်းဢမွၼ်းၼၢင်းၵၢင်းသၢဝ် ၽိဝ်မႂ်ၼူၼ်း တင်းၸူးမေႃၶမ်း မဵတ်ႉသႃႇတီႇဝႃႈ ၶႂ်ႈလႆႈ လၵ်ႉသွင်ႇၶွင်ၸႃႉ ဢၢပ်ႈပၼ်လုၵ်ႈၸၢႆး တႄႉၼႃႇဝႃႈ ပီပီယွၼ်းၵဝ် ၼႃႇၼႆ ၸၵ်းၵေႃႇဝူင်ႈၵႅၼ်ႇ ၸဝ်ႈၵေႃႈ ပွႆႇၼႃႈမႃးသူႇ ၸမ်ပူႇပိုၼ်ႉၸေးၵၢင်ႇ ထၼ်ႇၼီႇဝဵင်းလွင်ႈ ဢဝ်ဢတၢင်းၵႂၢင်ႈ ဢသႅင်လူင် ဢပၼ်ၵုမ်တၼ်ၼၢင်းမိူင်းၵႅၼ်ႇ ဝၢင်းၽူင်းဢၢပ်ႈလုၵ်ႈၼႃႇ ၵမ်းၼႆႉ ၼၢင်းၵေႃႈ သူးတွင်းသူးပၢၼ်ႇၼေႃႈ။ ၽိူဝ်ႇၼၼ်ႉယဝ်ႉ ၵမ်းၼႆႉ သိၵျႃး မႆႈမႆႈ လိူတ်ႇလိူတ်ႇ တူၺ်းမႃး မိူင်းၶူင်းၵၢင် ဢေႃႈ ၼၢင်းမဵတ်ႉသဝတီႇ ၶႂ်ႈလႆႈၶူဝ်းၶွင် ဢၼ်မီးတီႈၸႃႇရၶေး ၽုင်းတင်းၶူဝ်းၵဵဝ်ႇတင်းလီသေလႄႈ မၼ်းၼၼ်ႉ ၸင်ႇဝႃႈ ဢဝ် မွၵ်ႇယႃႈၶဝ်ႈပႅၵ်ႇလႄႈ ယွၼ်းဢဝ် ႁႂ်ႈၵဝ်မိူဝ်းပၼ် လၵ်ႉသွင်ႇၶွင်လီႁွႆးၼႆလႄႈ သိၵျႃးၵေႃႈ ဝဵၼ်ႁူဝ်လူင်းလူင်းမႃးၼေႃႈ။ ၵမ်းၼႆႉ မႃးၽႅဝ်တီႈႁေႃၼၢင်းယဝ်ႉ ဝႃႈ ၸၢႆးဢိူၺ်း ဢီႈဢိူၺ်း ၼႆၼေႃႈ ၸၢႆးဢိူၺ်း ဢီႈဢိူၺ်း ဢၼ်ၼႆႉ ပေႃးဢသၢၵ်ႈလုၵ်ႈမႂ်း ပႆႇလႆႈ 11 ယႂ်ႇ ၽူမ်ႈပၼ်ၼႃႇ ၵဝ်မႃးဢၢပ်ႈပၼ်ၼၼ်ႉ ပဵၼ်လၵ်ႉၸွၵ်ႇၶွင်လီ မီးတီႈသၼ်ႇထီႇတႄႉတႄႉယဝ်ႉ။ သူးတွင်းမုင်ႈမွင်းၸိူင်ႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ မႂ်းယႃႇပေမႆႈၸႂ်လႃႈ ဢဝ်ၼႆႉဢၢပ်ႈပၼ်မၼ်းယဝ်ႉ။ ပိၺ်ႇၺႃႇဢၼ်မၼ်းၼၼ်ႉတႄႉ ႁႃထႅင်ႈတၢင်းၼွၵ်ႈမၼ်းၼႃႇ။ ဢၼ်ၼႆႉပဵၼ်ဢၼ်တႃႇႁႄႉတူဝ်ၵူၺ်းၼႃႇ တႃႇႁႄႉတူဝ်ႁႄႉၸႂ်ႁႄႉၽေးၵူၺ်းၼႃႇ။ ဢၼ်ပိၺ်ႇၺႃႇၼၼ်ႉ ႁႃထႅင်ႈတၢင်းၼွၵ်ႈမၼ်းၸိူင်ႉၼႆၵူၺ်းယဝ်ႉ ဝႃႈၼႆသေလႄႈ သိၵျႃးၵေႃႈ ဢၢပ်ႈပၼ်မၼ်းၼႆလႄႈ ၼေႃႈ ဝွၵ်ႇမၼ်းလၢတ်ႈတီႈမၼ်းဝႃႈ ၵၢင်သႅင်ဢၼ်ၼႆႉ ငၢႆႈငၢႆႈ ပေႃးဝႃႈပဵၼ်ၵူၼ်းၸၢႆး တိုဝ်းပေႃးၼႆၸိုင် တေၸႃႇလထီးၼၼ်ႉ လုၵ်ႉၼႃႇ ပေႃးတၼ်းသၢႆလိူၼ်သၢႆဝၼ်းယဝ်ႉ။ ပေႃးပဵၼ်ၼၢင်းယိင်း တိုဝ်းပေႃးၼႆၸိုင် တိုဝ်းၽၢႆႇၶႂႃၵေႃႈ ဢဝ်ယဵၼ်းပဵၼ်ၵူၼ်းၸၢႆးၵႂႃႇၵမ်းလဵဝ်ယဝ်ႉ။ ပေႃးပဵၼ်ၵူၼ်းၸၢႆးပေႃးၼႆၸိုင် သူးတွင်းမုင်ႈမွင်းၼႆလႄႈ ၶႂ်ႈတိုဝ်းၼႆၵေႃႈ သူးတွင်းႁႂ်ႈပဵၼ်ယိင်းၵေႃႈ ယင်းပဵၼ်လႆႈယဝ်ႉ။ ၵႂၢင်ႈသႅင်ဢၼ်ၼႆႉ ငၢႆႈငၢႆႈ ဝႃႈၼႆလႄႈ ဢၢပ်ႈပၼ်မၼ်းၸိူင်ႉၼၼ်ၼႃႇၼေႃႈ။ ပေႃးၼၼ်ယဝ်ႉ မၼ်းၵေႃႈ ၸူမ်းၼမ်ၽႂ်ၵေႃႈ သိၵျႃးၵေႃႈ မိူဝ်းၶိုၼ်းလႆႈၶိုၼ်း ဢသၢၵ်ႈလုၵ်ႈလႆႈ 11 ပီမႃး။ ပေႃးၼၼ်ယဝ်ႉ မၼ်းၵေႃႈ ၸူမ်းၼမ်ၽႂ်ၵေႃႈ သိၵျႃးၵေႃႈ မိူဝ်းၶိုၼ်းလႆႈၶိုၼ်း ဢသၢၵ်ႈလုၵ်ႈလႆႈ 11 ပီမႃး ၽွင်းဢဝ်လုၵ်ႈၸၢႆးဢွၼ်ႇမႃး။ ၸၢႆးဢိူၺ်း ဢေႃႈ ဢေႃႈ မႃးလႄႈ ၶႃႈမႄႈ မႄႈတေပၼ်လၵ်ႉသွင်ႇၶွင်လီ။ ဢေႃႈ ဢီႈသင်မႄႈ လၵ်ႉၸွၵ်ႇၵၢင်သႅင်မွင်းၶူၺ်း မႂ်းတူၺ်းလူးမႂ်း။ မိုဝ်းလဵၵ်ႉၵေႃႈထုၵ်ႇ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း၊ မိုဝ်းလဵၵ်ႉၵေႃႈၵတ်ႉ မိုဝ်းယႂ်ႇၵေႃႈမႅၼ်ႈဝႃႈမႂ်း။ လုၵ်ႈၸၢႆးၵဝ်တိုဝ်းၼႃႇ ၼႆႉပဵၼ်တေၸႃႇရထီး ၽုင်းထိုၼ်းၶူဝ်း ဢၵျူဝ်းတၢင်းလီ ႁႄႉၽေးၶီႈဢမ်ႇႁွတ်ႈ ဝႃႈၼႆမႂ်း။ လွတ်ႈသၢင်းၵၢင်းသေ မူတ်းမူတ်းသဵင်ႈသဵင်ႈ ပႅတ်ႈယၢၼ်ႇသူႇ တင်းမူတ်းတင်းသဵင်ႈ ပၢင်ႇၵဵင်ႇႁၢႆၸိုၼ်ႈဝႃႈ ဢၼ်ၼႆႉ မၼ်းမီးၽေးယၢၼ်ႇသူႇသင်ယဝ်ႉ လုၵ်ႈဢိူၺ်း။ ပေႃးလႆႈတိုဝ်းဢၼ်ၼႆႉ ၵူၺ်းၵႃႈ ပိၺ်ႇၺႃႇၼၼ်ႉတႄႉ ႁႃဢဝ်ထႅင်ႈတၢင်းၼွၵ်ႈမၼ်းဝႃႈ လုၵ်ႈၵဝ်ဢိူၺ်း ဝႃႈၼႆၵူၺ်းယဝ်ႉ။ မိူဝ်ႈၼၼ်ႉ မၼ်းၸဝ်ႈၵေႃႈ ၸူမ်းၼႃႇ ၵမ်းၼႆႉၼေႃႈ လႆႈလၵ်ႉသွင်ႇၶွင်လီယဝ်ႉလႄႈ မႄႈမၼ်းၵေႃႈ ဢၢပ်ႈပၼ်လုၵ်ႈၸၢႆးမၼ်းသေဝႃႈ လုၵ်ႈဢိူၺ်း ပေႃးၶႂ်ႈသူးတွင်းပေႃးၼႆၸိုင် ဢၼ်ၼႆႉ သူးတွင်းႁႂ်ႈပဵၼ်မႄႈယိင်းၼႆၵေႃႈပဵၼ်၊ သူးတွင်းႁႂ်ႈပဵၼ်ၵူၼ်းၸၢႆးၵေႃႈပဵၼ်ဝႃႈ။ ၵၢင်သႅင်ဢၼ်ၼႆႉ ပေႃးတိုဝ်းပေႃးၼႆ လၢၵ်ႇလၢၵ်ႇလၢႆလၢႆတႄႉတႄႉ။ ပေႃးမႄႈယိင်းၶႂ်ႈပဵၼ်ၵူၼ်းၸၢႆးၵေႃႈ လူဝ်ႇလႆႈတိုဝ်းၽၢႆႇၶႂႃယဝ်ႉ။ ၼႃႈတႃၵေႃႈ ပိုင်ႈမႃးပဵၼ်ၵူၼ်းၸၢႆးမႃးၵမ်းလဵဝ်။ ၵူၼ်းၸၢႆးၶႂ်ႈပဵၼ်မႄႈယိင်းၵေႃႈ သူးတွင်းမုင်ႈမွင်းႁႂ်ႈလႄႈ ၶဝ်ၶိုၼ်းတိုဝ်းၽၢႆႇၶႂႃၼင်ႇၵဝ်ႇ ၶဝ်ၶိုၼ်းပဵၼ်မႄႈယိင်းမႃးယဝ်ႉ။ ဢၼ်ၼႆႉ ဢမ်ႇမႆႈၸႂ်သင် လုၵ်ႈဢိူၺ်း၊ ၵူၺ်းၵႃႈ ပိၺ်ႇၺႃႇႁႃထႅင်ႈတၢင်းၼွၵ်ႈၼႆ။ လုၵ်ႈၸၢႆးမၼ်းၵေႃႈ ၸူမ်းတႃႇၵမ်းၼႆႉ လႆႈယဝ်ႉ ၸူမ်းၼႆယဝ်ႉ ၵျေႃႇ မၢင်ပွၵ်ႈၵေႃႈ မၼ်းၸဝ်ႈၵႂႃႇလဵၼ်ႈ ၵႂႃႇလဵၼ်ႈ ၵႂႃႇၵၢတ်ႇၵႂႃႇပွႆးဝႃႈ ၵႂႃႇပွႆး ၵႂႃႇၵၢတ်ႇၵႂႃႇပွႆး ၵႂႃႇပွႆး မၼ်းၸဝ်ႈ ဢသၢၵ်ႈ 12 13 မႃး ၼေႃႈ၊ ဢသၢၵ်ႈ 13 14 မႃး 15 မႃး ႁၢင်ႈလီၼႃႇလူး။ မၼ်းၸဝ်ႈၵေႃႈ ၵႂႃႇလႄႇၵၢတ်ႇဝႆႉ၊ မၼ်းလၵ်းလမ်သူးတွင်းမုင်ႈမွင်းဝႃႈ ႁိုဝ် ၵဝ်တေႁဵတ်းမႄႈယိင်း ၵႂႃႇလႄႇၵၢတ်ႇၼႆဝႃႈ။ မႃးႁတ်းတူၺ်းမိုဝ်းၽၢႆႇၶႂႃလႆႈ။ ႁဝ်းၵေႃႈပဵၼ်မႄႈယိင်းဝႆႉလႃႈ တေပဵၼ် ၽိူဝ်ႇမႃးသူးတွင်းလႆႈ မၼ်းၵေႃႈ မၢင်ၵေႃႈပဵၼ်မႄႈယိင်း မၼ်းၵေႃႈ သိၼ်ႈတုင်ႇလၢႆးလႅင် လွၵ်းဝၢၼ် မၼ်းၵေႃႈ ပဵၼ်မႅၼ်ႈၶဝ်ႈၵၢတ်ႇၵႂႃႇယဝ်ႉၼႆ ပိူၼ်ႈလူမ်တူၺ်းၼႆႉ ဢလူဝ်း ၼႆႉၼေႃႈ ပဵၼ်မႄႈယိင်းမိူင်းလႂ်ၼၼ်ႉၼႃႇ လႄႈဝႃႈလႄႈၼၼ်ႉၼႃႇ ၸႂ်ႈၵူၼ်းမိူင်းႁဝ်းယူႇ လႄႈဝႃႈၼႆဢႃႈ ၼႆဝႃႈ ဢလူဝ်း ၵမ်းၼႆႉၵေႃႈ ၽိုတ်ႉႁႃမႂ်း ၽိုတ်ႉႁႃ သထေးဢၼႃႇထပႅင်ႇၶဝ် ၸဝ်ႈသႅင်ႇၸဝ်ႈလၢၼ်ႉၶဝ်ၼႆႉတႄႉ ၽူႈၵွင်ႉၶၢႆၵေႃႈ မႃးပိၵ်ႉသႅင်ႇပိၵ်ႉသေႃးလီငၢမ်းငၢမ်း ၵႂႃႇ ၵႂႃႇတူၺ်းဝႆႉၼႆၼႃႇ။ ဢလူဝ်း ဢလူဝ်း ၼႆဝႃႈ မၼ်းပဵၼ်ယူႇၵႃႈလႂ် မၼ်းယူႇဝၢၼ်ႈလႂ် မၼ်းယူႇမိူင်းလႂ် ယူႇႁိူၼ်းၽႂ် ပဵၼ်လုၵ်ႈၽႂ် ၶဝ်လႄႇလႃႇၸွမ်းတူၺ်းလီလီငၢမ်းငၢမ်း ၶဝ်ပေႃးႁၼ်ႁိူၼ်းႁၼ်ယေးလႄႈၼႆႉ ၶဝ်မုင်ႈမွင်းတွင်းတႃႉ ပေႃးဝၢင်းယႂ်ႇမႃးထႅင်ႈ ႁဝ်းမိူဝ်းထၢမ်ဢဝ်ၼႃႈ ၵႃႈလၢႆလၢၼ်ႉလၢႆသႅၼ်လၢႆၵတိၵွင်တိုၼ်းပၼ်လႆႈၼႆ လဝ်ႈၼႃႇၼႆဝႃႈ။ ၵမ်းၼႆႉ ၵႃႈပဵၼ်ဝႃႈ ၶဝ်ပေႃးႁၢင်ႈၶဝ် ဢၼ်ၽႂ်မႃးၼႃႇၼေႃႈ ဢွၼ်ၵၼ်ပဵၼ်ၽုင် ပဵၼ်ၽုင်ၵႂႃႇၸွမ်းမႃး ၵမ်ႈၽွင်ႈပိူၼ်ႈၼၼ်ႉၼႃႇ ၵမ်ႈၽွင်ႈပိူၼ်ႈၼၼ်ႉၼႃႇ ၵူၺ်းၵႃႈ မၼ်းၸဝ်ႈၵေႃႈ မႃးထွတ်ႇထႅတ်ႈဢွၵ်ႇႁႂ်ႈလႆႈ ၵမ်းၶိုၼ်းမႃးသုၵ်းၽၢႆႇသၢႆႉၶိုၼ်း ၵူၼ်းၸၢႆးၵမ်းၼႆႉ ဢွၵ်ႇႁႃလၢႆႇၵေႇၵၢင်ၶဝ်ဝႃႈ ဢေႃႈ ဝႃႈ ၸဝ်ႈပီႈၶဝ် ၵႂႃႇလႂ်ၶႃႈၼေႃႈ ၵႂႃႇလႂ်ၶႃႈၼႆႉ ၼႆဝႃႈ။ ၶဝ်ၵေႃႈ ဢမ်ႇႁၼ်ဢဝ်မီးၵေႃႈ ႁႃလၢႆၵႂႃႇ မႂ်းၼႆဝႃႈ ဢၼ်ၼၼ်ႉ လႄႈ မွၵ်ႇမႃး မၼ်းၵႆၵႂႃႇၵၼ်ၼႃႇၼႆႉ ႁၢႆႁူႁၢႆတႃၵၼ်ၼႆႉ သမ်ႉၼႆႉ ၵူၼ်းမီး ၼႆဝႃႈ ဢဝ်ႁႃလၢႆၵႂႃႇၼႆႉ ၸဝ်ႈၼွင်ႉ လုၵ်ႉလႂ်မႃး ၼႆဝႃႈ။ ဢေႃႈ ၶႃႈလုၵ်ႉၵၢတ်ႇမႃးၶႃႈ ၼႆဝႃႈ။ ၸဝ်ႈၼွင်ႉ လမ်းၽႂ်မႃး ၶႃႈလမ်းမႄႈယိင်းၶႃႈ ၼႆဝႃႈ။ မႄႈယိင်းၶႃႈ လမ်းဢွၵ်ႇမႃး ၵွင်ႉၵႂၢင်လႄႈ သူၸဝ်ႈဝႆႉၶႃႈ ၼႆဝႃႈ။ ဢလူဝ်း ဢမ်ႇဝႆႉ ၶဝ်ၵေႃႈလမ်းမၼ်းမႃးသေ ၵႂၢင်လႄႈ ဢမ်ႇႁူႉ ၼႆဝႃႈ။ ဢေႃႈ ၵေႃႈၶႃႈၵေႃႈ လမ်းမၼ်းၼႃႇ သေ ဢမ်ႇတၼ်းၶိုတ်း ပီႈၶဝ်ဝႃႈ ႁဵတ်းၼႆဝႆႉ မၼ်းၵေႃႈပူၼ်ႉမႃး ၵမ်းၼႆႉ ၽႂ်ၵေႃႈ ဢႃႈ မၼ်းဢၼ်မီးၼႆႉ ပဵၼ်ၽီၼေႃႈ ၸႃႉတႄႉၼႆၼေႃႈ။ ယဝ်ႉၵမ်းၼႆႉ ဢသင်ၸဝ်ႈလႆႈ 15 16 17 မႃးၼေႃႈ 18 မႃးယဝ်ႉ။ ၵမ်းၼႆႉ မႄႈႁၢင်ႈမႄႈသၢဝ်ၶဝ် ၼႂ်းၸိုင်ႈတိုၵ်းမိူင်းၶမ်း ပႃႇရႃႇၼသီႇ ပႄႇၵိင်းၵေႃႈ ၽႂ်ၵေႃႈႁၵ်ႉမၼ်းၸဝ်ႈၼႃႇ။ တေၵႂႃႇတၢင်းလႂ်ပႆတၢင်းလႂ် မႄႈယိင်းၼႆႉ ပေႃးဝႃႈတေၵႂႃႇတၢင်းၸၢၼ်းၼႆၵေႃႈ ပိူၼ်ႈၽွမ်ႉၵႂႃႇၵၢၼ်ၵႂႃႇငၢၼ်းၼႃႇ။ ပိူၼ်ႈဝၼ်းပႃးတွၼ်းၸွမ်းသဵၼ်ႈတၢင်းသၢႆတၢင်း မိူဝ်ႈၼႆႉ ၸဝ်ႈမၢင်းသၢဝ်း တေလူင်းတေၸိဝ်ႇဝႃႈ တေမႃးတၢင်းႁဝ်းၼႆဝႃႈ ဢမ်ႇၵႂႃႇႁဝ်းဢေႇႁႃႉတႄႉ ဢမ်ႇၵႂႃႇယဝ်ႉ ပေႃးႁၼ်ၼႃႈမၼ်းၸဝ်ႈၼႆၼေႃႈ။ ပေႃးလႆႈႁၼ်ၼႃႈမၼ်းၸဝ်ႈ ၶဝ်ႈတိုၼ်းၶႂ်ႈၵိၼ် ၶဝ်ႈတိုၼ်းၶႂ်ႈယမ်ႉ ၼမ်ႉတိုၼ်းၶႂ်ႈဢိုၼ်ၼႃႇ။ ပေႃးပႆႇလႆႈႁၼ်ၼႆတႄႉ ဢမ်ႇပဵၼ် ပဵၼ်ၼႆၼေႃႈ။ ဢႃးလူဝ်း မႄႈယိင်းပႂ်ႉတူၺ်း ပွမ်ၵႂႃႇၵၢၼ်ၵႂႃႇငၢၼ်း ပွင်ၸဝ်ႈၵႂႃႇတၢင်းၸၢၼ်းၵေႃႈမီးၼႆဝႆႉ ထႅဝ်ပဵၼ်ထႅဝ်ဝႆႉ ၵၢင်ႁွင်ႇၵေႃႈပဵၼ်ၼၼ် ၵၢင်တူဝ်ႈပဵၼ်ၼၼ် ၵၢင်ဢွၵ်ႇၵေႃႈပဵၼ်ၼၼ်ၵေႃႈမႆႈ ႁဵတ်းၼၼ်ယဝ်ႉ။ ၵမ်းၼႆႉ မၼ်းၸဝ်ႈသမ်ႉ လူင်းဢၢပ်ႇၼမ်ႉဢႃႈ မၼ်းၵေႃႈ လူင်းဢၢပ်ႇၼမ်ႉဢႃႈ ၵမ်းၼႆႉ လူင်းဢၢပ်ႇၼမ်ႉ ဢၢပ်ႇၼမ်ႉၼႆႉ ပေႃးဝႃႈမၼ်းလမ်ၼႆႉ ဢဝ်ဝၼ်းဝၼ်းဝႃႈဢႃႈ။ ဢၢပ်ႇၼမ်ႉၼႆႉ ပေႃးဝႃႈမၼ်းလမ်ၼႆႉ ဢဝ်ဝၼ်းဝၼ်းဝႃႈ ၵွပ်ႈပိူဝ်ႈႁဵတ်းၼႆ ဢဝ်ဝၼ်းဝၼ်းဝႃႈၼႃႇ ၼႆမၼ်းပဵၼ်ၸိူဝ်ႉၶိူဝ်းပႃၼၼ်ႉၼႃႇ။ မႄႈတိုၵ်ႉၵိၼ်ၼမ်ႉ ၸၢတ်ႈတီႈၼႆႉၼႃႇ ပႃတႅပ်းၼၼ်ႉၼႃႇ။ လႄႈ ၵမ်းၼႆႉ ဢၢပ်ႇၼမ်ႉၼႆႉ ဢၢပ်ႇႁိုင်ၼႃႇ။ ႁဵတ်းၼႆ ဢၢပ်ႇၵႂႃႇဢၢပ်ႇမႃး ဢၢပ်ႇမႃး ၵမ်းၼႆႉ ၼၵႃးႁွၼ်သႅင် သမ်ႉမႃးလႄႇဝႃႈ မႃးလႄႇၼမ်ႉမိူင်းၵူၼ်း ၵမ်းၼႆႉ သမ်ႉမႃးႁၼ်မၼ်းၸဝ်ႈဢႃႈ ၼၵႃးဝႃႈ ဢႃႈ ၵူၼ်းၵေႃႉၼႆႉ မၼ်းၸႂ်ႈၵူၼ်းတႅမ်ႇၵူၼ်းယေႃႈလူင်ၼႆႉ မၼ်းၸႂ်ႈၵူၼ်းတႅမ်ႇၵူၼ်းယေႃႈ ပဵၼ်လုၵ်ႈပေႃႈတႄႉမႄႈဝႃႈၼႆႉ မီးၵႃႈမီးၶၼ်တႄႉတႄႉၼႆႉ ၵူၼ်းမၼ်းပဵၼ်ၵူၼ်းပွင်ၸုင်ႇဝၢင်းၼႆႉ ၵူၼ်းတႄႉတႄႉ ဢမ်ႇလႆႈဝႃႈၼႆႉ မႄႈပဵၼ်မဵဝ်းၼႆႉ လုၵ်ႈပဵၼ်မဵဝ်းၼႆႉ မႄႈၼႆႉ ႁိုဝ်ပေႃးပဵၼ်ပႃႁိုဝ် ဢူႈၼၼ်ႉပဵၼ်ၵူၼ်းႁိုဝ်ၼၼ်ႉၶႃႈ ႁိုဝ်ပေႃးပဵၼ်ၸိူင်ႉၼႆၵူၺ်းၼႆ ၵူၼ်းၵေႃႉၼႆႉ ဝႃႈၼႆၼေႃႈ။ ၼၵႃးမႃးယွၵ်ႇမၼ်းၼႃႇ ၵႃႈမႆႈ ပဵၼ်ၼၵႃး ပဵၼ်ၼၵႃးႁွၼ်သႅင်ၼႆလူး ႁၢင်ႈၵေႃႈႁၢင်ႈလီၼႃႇ ယွၵ်ႇၵႂႃႇယွၵ်ႇၶိုၼ်းမၼ်းဝႃႈ ဢႃႈ မီးဝႃႈၼႆဢႃႈ ပႃၶႅဝ်ႉၵေႃႈဢမ်ႇၸႂ်ႈ ပႃယဵၼ်ၵေႃႈဢမ်ႇၸႂ်ႈ ပႄႉလူင် ပႄႉလၢင် ပႄႉယႂ်ႇ ပႄႉယၢဝ်း ပႄႉႁၢင်ႈလီ ၵဝ်တေလမ်းဢဝ်ႁူဝ်မႃး ဢဝ်မိူဝ်းၼႄဢူႈၵဝ် မႄႈၵဝ် ပႃယၢဝ်းၸိူဝ်းၼႆႉၼႃႇ တူဝ်မီးၸဵတ်းမၼ်းၶႅၼ်းၼႃႇ ႁၢင်ႈလီၼႃႇ မၼ်းဢဝ်လမ်းမၢင်ႇၵႃးႁွၼ်သႅင်ဢႃႈ မႄႈၼေႃႈ လမ်း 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 လူၺ်းလူင်း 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 ပေႃးဝႃႈၽိုၵ်းၵၼ်ၼႆၼႃႇ ၵႃႈၶွင်မဵဝ်းပိူၼ်ႈၵႂႃႇငၢႆႈလႄႈ ပိူၼ်ႈပၢႆႈဝႆးလူး ပိူၼ်ႈၽၵ်းၽိတ်းလႄႈ ႁႃလၢႆၵႆဢွင်ႇ ပေႃးႁႃလၢႆၵႆဢွင်ႇ ၵေႃႈၼႆႉ မၼ်းၵေႃႈဢမ်ႇႁၼ်ဢွၵ်ႇၼႃႇ ၵႃးႁွၼ်သႅင် ႁူဝ် ၵႂၢင်ၼႆႉ မႄႈမၼ်းဢဝ်မႃး လၼ်ႇၵၼ်ႇၵျႃႉၵဝ်ဝႃႈ ၵဝ်ဝႆးမၼ်းဝႆးႁႂ်ႈၵဝ်ၵွၼ်ႇ ပႃယၢဝ်းတူဝ်ၼႆႉ မိူဝ်ႈၶႅၼ်ႇၵႄႈၼေႃႈ ဝႃႈၼႆလႄႈ ၽိူဝ်ႇၸဝ်ႈၽုတ်းဢွၵ်ႇမႃး ဢမ်ႇၸႂ်ႈယဝ်ႉ ၵမ်းၼႆႉ ပဵၼ်ၼႂ်းႁိမ်မႃး ဢုၼ်ႇတႃႇတေႃးတႃး ပႃႇသၢႆး ပႃႇသၢႆး ႁူၺ်ႈလိင်ႇလူင်ယဝ်ႉၼႃႇၼေႃႈ။ လႄႈၵေႃႈ တေလႆႈသိင်ႇဢႃႈႁေး လႄႈၵေႃႈ တေလႆႈသိင်ႇ မဝ်ႇၸႂ်ႈမိူင်းၵူၼ်းယဝ်ႉၼႃႇ။ ပေႃးပဵၼ်ၼႆ ၵဝ်တေဢွၵ်ႇၼွၼ်းၽင်ႇၼမ်ႉႁေ မိူဝ်ႈၽုၵ်ႈၵေႃႈ ၸဵၼ်းၸႃး တၢင်းမိူဝ်းၵေႃႈယဝ်ႉၵႂႃႇ ယိုဝ်းၵေႃႈ မိူင်းႁဝ်း ပႃႇရႃႇၼသီႇ လႆႈမီးတၢင်းႁူၼ်ၼမ်ႉၼၼ်ႉ ၶႂၢင်လႆႈသေ မေႃႈၵေႃႈ ၶိုၼ်းလုၺ်းၼမ်ႉ ၶိုၼ်းမိူဝ်းမေႃႈ ဝႃႈၼႆၼေႃႈ။ ၵမ်းၼႆႉ မၼ်းၸဝ်ႈၵေႃႈ ၼွၼ်းၵႃႈသိုဝ်ႈတႃႈ ၵႃႈသိုဝ်ႈၽင်ႇႁၢတ်ႇ ၽင်ႇႁၢတ်ႇသၢႆးၼၼ်ႉဢေႃႈ ၶိုၼ်းၼိုင်ႈ။ မိူဝ်ႈလႅင်းမႃး မၼ်းၸဝ်ႈ ၶႂ်ႈၵိၼ်ၶႂ်ႈယမ်ႉၵၼ် ႁႃသွၵ်ႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈဢိတ်းလူးၵွၼ်ႇၵႂႃႇၼႆ ၶိုၼ်းလွႆၵႂႃႇဢိတ်း လွႆၵႂႃႇၺႃး သူၼ်မွၵ်ႇဢူးယဵၼ်ႇၽၢႆးဝႃႈၵမ်းၼႆႉ ၵႂႃႇၺႃးသူၼ်ၽၢႆး သူၼ်ၽၢႆးၼၼ်ႉၼႃႇ ပဵၼ်ၽၢႆးဢၼ်ၼႆ ပဵၼ်ၽၢႆးမႄႈမၢႆႈ ၵူဝ်ဢၼ်တၢႆၵႂႃႇ မွၵ်ႈလႆႈ 4 လိူၼ်ၼႆၼႆႉ ၽၢႆးမႄႈမၢႆႈတူဝ်ၼၼ်ႉၵေႃႈ တၢႆမွၵ်ႈလႆႈ 4 လိူၼ်ၼႆႉ ၵႆႉမႃးလုမ်းလႃး သူၼ်မွၵ်ႇမၼ်း သူၼ်ဢူးယဵၼ်ႇမၼ်း သူၼ်ဢေႃႇၸႃႇဢႃႇႁႃႇၼၢတ်ႈမၼ်း သူၼ်မၢၵ်ႇၵိင် မၢၵ်ႇၵႅင် မၢၵ်ႇၵႅင်းမၼ်း သူၼ်မၢၵ်ႇသပႃႉမၢၵ်ႇမၼ်း ၵမ်းၼႆႉ မၼ်းၵႆႉမႃးလုမ်းလႃး 7 ဝၼ်းမႃးပွၵ်ႈ 7 ဝၼ်းမႃးပွၵ်ႈၼႆႉ မၼ်းလုမ်းလႃး မႃးႁဵတ်း မႃးသွမ်ႈ မႃးမၢႆ မႃးလွင်းၼေႃႈ။ မၼ်းၼၼ်ႉတႄႉ မၼ်းၸႂ်ယႂ်ႇၸႂ်ႁၢင်ႈ ၸႂ်ယႂ်ႇ သူၼ်မၢၵ်ႇမႆႉႁၢၵ်ႇတွၵ်ႇၼၼ်ႉၵူၺ်း။ ၵမ်းၼႆႉ ဢလွင်းႁဝ်းၼႆႉ သမ်ႉၵႂႃႇၼေႃႈ ၵမ်းၼႆႉၼေႃႈ ၵႂႃႇႁႃၼေႃႈ သူၼ်မွၵ်ႇၵၼ်ၼႆႉ ၶႅမ်ႉမႃးၶႅမ်ႉၼႆႉ မၢၵ်ႇၵေႃႈပူင်းၼႃႇ တေမႅၼ်ႈၸႂ်ၵဝ်မႃး ၵိၼ်ၵိၼ်ၼွၼ်းၼွၼ်းၼႆႉ ထႅင်ႈႁႂ်ႈၶိုၼ်းသွင်ၶိုၼ်း ၵွၼ်ႇၵူၺ်းမိူဝ်း သမ်ႉဝႃႈမႆႈ ၼႂ်းထိူၼ်ႇၼႂ်းၶိုၼ်း လီမိုတ်ႈလီၵူၺ်းၼႃႇႁေ သမ်ႉဝႃႈထႅင်ႈ ၵႂႃႇတဝ်ႈၵိၼ်မၢၵ်ႇၸွၵ်း ၵႂႃႇၵွၵ်းၵိၼ်မၢၵ်ႇဝၢၼ် ၵႂႃႇဢဝ်မၢၵ်ႇၶဝ်ႈသၢၼ် ၵႂႃႇဢဝ်မၢၵ်ႇၼူမ်းဝူဝ်း ၵႂႃႇဢဝ်မၢၵ်ႇဢူဝ်း ၵႂႃႇဢဝ်မၢၵ်ႇလၢင်း ၵႂႃႇဢဝ်မၢၵ်ႇၽႆး ၵႂႃႇဢဝ်မၢၵ်ႇၽႆးဝၢၼ် ၵႂႃႇဢဝ်မၢၵ်ႇၶဝ်ႈသၢၼ်ၸဵမ် ၵႂႃႇဢဝ် မၢၵ်ႇမူတ်းသပ်ႉပထႃႉၼႃႇ ၵိၼ်ၵွၵ်းၵွၵ်း ၵိၼ်ၵွၵ်း ၵမ်းၼႆႉ ပေႃးၵိၼ်ယဝ်ႉ ၶဝ်ႈၼွၼ်းၼႂ်းယုမ်ႇတၼ်တၼ် သိင်ၶုၼ်မွၵ်ႇၶႂၢတ်ႇ ၶႂၢတ်ႇ လႆႈ 7 ဝၼ်းၼႃႇ ၵမ်းၼႆႉ မႄႈၽၢႆးတူဝ်ၼၼ်ႉ သမ်ႉဝႃႈ ၸႂ်ၵေႃႈ ပေႃးလီပေႃးသႃႇ ၼွၼ်းၼႂ်းထမ်ႈၼႆႉၵေႃႈ ၶုၵ်းၸႂ်လႆႈ ပေႃႈၶဝ် တေဝႃႈ ဢဝ်ထႅင်ႈၼႆၵေႃႈ ၵီႈလဝ်ႈထဝ်ႈၶိင်း မီးဢူဝ်းၵၢတ်ႇ ၵႃႈၼၢင်းၽၢႆးၼၢင်းယိင်း ဢၼ်ဝႃႈၼႆတႄႉ မၼ်းယၢပ်ႇၼၢင်းၵဝ် ၵႂႃႇလဵၼ်ႈသူၼ်မွၵ်ႇ ၵႂႃႇၼွၼ်းၼႂ်းသူၼ်မွၵ်ႇႁေယဝ်ႉ ဢဝ်ၶူဝ်းဢဝ်လိင်းၵဝ် ၵႂႃႇၼွၼ်းၼႂ်းသူၼ်မွၵ်ႇ ဢူၺ်း ၼႆယဝ်ႉဢႃႈ ၼႆဝႃႈၼႆ။ ၼၢင်းၽၢႆးၵေႃႈ ႁႅၼ်းဢဝ်ၶူဝ်းၼႆႉၵႂႃႇတႄႉ။ ၶႅၼ်းဢဝ်ၶူဝ်းဝႆႉၵႂႃႇ ယွၵ်ႇၵႂႃႇၽႅဝ်တီႈၼႂ်းသူၼ်မၼ်းၼႃႇ ၶျႃႉၶူဝ်းၶျႃႉလဵင်းယဝ်ႉ လိုဝ်ႈႁိုဝ်လိုဝ်ႈၸႂ်မႃး လႄႇၵႂႃႇလႄႇမႃး ၵႂႃႇၺႃးႁွႆးပိူၼ်ႈမႃး ၵွၵ်းမၢၵ်ႇၵွၵ်းသင် ပဵၼ်ၽႂ်မႃးတဝ်ႈသူၼ်ၼႆႉၵေႃႈဝႃႈ ႁွႆးမၢၵ်ႇဝၢၼ်ၵေႃႈၵွၵ်း ႁွႆးမၢၵ်ႇၶွၵ်း ႁွႆးမၢၵ်ႇၸွၵ်းၵေႃႈ ၵႄႈပိူၵ်ႇမၼ်း ဢၼ်ၼၼ်ႉ မၼ်းႁႃမႃးလဵၼ်ႈမႃးလဵၼ်ႈၵႂႃႇၼႃႇ ၵူၼ်းၵေႃႉၼႆႉ မၼ်းမီးသင်ပဵၼ်ၵူၼ်းၼႃႇ ပဵၼ်ၽၢႆးႁဝ်းၼင်ႇၵၼ်ၼႃႇ ႁဵတ်းမႃးယႃႉသူၼ်မၢၵ်ႇႁဝ်းၼႆႉ မႃးယႃႉသူၼ်မၢၵ်ႇႁဝ်းၼႆႉ မၢၵ်ႇၵိၼ်ၵေႃႈဢဝ်မႃးၵိၼ် ဢၼ်လႂ် ဢူဝ်ႈ ယင်းၵေႃႈၵိၼ် ယင်းၵေႃႈ ၶဝ်ပေႃးပဵၼ်ႁွႆးပိူၵ်ႇႁွႆးပဝ်ႇလၢႆလၢႆၼႆႉ မၼ်းပဵၼ်မဵဝ်းသင်တႄႉ ပေႃးၵဝ်ႁၼ်တူဝ်ၵေႃႈ ငႅၼ်းၶေႃးၼႃႇ မဵဝ်းသင်ၼႆႉ ၼႆၼေႃႈ။ ၼၢင်းၽၢႆးဝူၼ်ႉၸိူင်ႉၼႆလႄႈ တဝ်ၵႂႃႇတဝ်မႃး တဝ်တဝ်မႃး ၵမ်းၼႆႉ တဝ်တဝ်မႃး ၵမ်းၼႆႉ ယၢမ်း လုင်းလုင်းလၢင်းလၢင်း ၵွပ်ႈပိူဝ်ႈမၼ်းမီးတၢင်းၽိတ်း လုင်းလုင်းလၢင်းလၢင်းၼႆလႄႈ မၼ်းလၵ်ႉၵိၼ်မွၵ်ႇၵိၼ်မၢၵ်ႇၶဝ် မၼ်းလၵ်ႉၵိၼ်မၢၵ်ႇၸွၵ်းမၢၵ်ႇဝၢၼ် မၢၵ်ႇၶဝ်ႈသၢၼ် မၢၵ်ႇၸဵမ်းၶဝ် မၼ်းယွၼ်းသင် မၼ်းၽိတ်းဢႃႈ။ မိူဝ်ႈလဵဝ်ၼႆႉၵေႃႈ တေတဵၵ်းငမ်းၵမ် မႃးလူးၵွၼ်ႇၵႂႃႇၼႆ ၼၢင်းၽၢႆး သဝ်း ယူႇမၼ်းၶႂ်ႈၶဝ်ႈပွင်ၵဝ် ၵဝ်တေႁဵတ်းၼႃးသၢဝ်ဢၼ်လဝ်းလဝ်း ႁဵတ်းႁႂ်ႈၵႂႃႇဢုပ်ႇၵႂႃႇၵဝ်းမၼ်း ႁႂ်ႈပေႃးပဵၼ်ႁိူၼ်းပဵၼ်ယေး ၵူႈၵူႈလူးၵၼ်ၵွၼ်ႇၵႂႃႇ ၼႆလႄႈ ၼၢင်းၽၢႆးၵေႃႈ ၽၢၼ်ႇႁဵတ်းၼၢင်းလဝ်းလဝ်းဢၼ်ၼႆႉၼေႃႈ ၵႂႃႇယူႇႁိမ်းယုမ်ႇမၼ်း မၼ်းၼွၼ်းမၼ်းၼေႃႈ လုၵ်ႉၶႃႈလႄႈ လုၵ်ႉၶႃႈလႄႈ ၸဝ်ႈၵၢမ်ႇပေႃႈလႄႈ ၼေႃႇၵၢမ်ႇမႄႈ လုၵ်ႉၶႃႈလႄႈ ယႃႇၼွၼ်းယုမ်ႇ လုၵ်ႉသၵမ်းတႃႉ လုၵ်ႉသၵမ်းတႃႉ ၼႃႈမိူၼ်ၶမ်းလေႃးသႅင် ၶၢဝ်လႅင်ဝႅၼ်းဝႅၼ်း ပဵၼ်ၵူၼ်းႁၢၼ်ႁွၼ်ႇႁိုဝ်သုင်ပေႃး ပဵၼ်ၵူၼ်းႁွၼ်ႇႁိုဝ်သုင်ပႄႉ မႅၼ်ႈၸႃႉ ဝႃႈၵႃႈတူဝ်ၵွမ်ႈလီမၢင်သႂ် လုၵ်ႉၵႃႈလႂ်မႃးလႄႈ ၼွၼ်းၵႃႈၼႂ်းယုင်ႈ ယင်း ၼွၼ်းၵႃႈၼႂ်းယုင်ႈမွႆႈပျေႃႇ လုၵ်ႉၶႃႈ လုၵ်ႉၶႃႈ ႁႂ်ႈလႆႈလၢတ်ႈတေႃႇၶုၼ်ၶမ်း ဝႃႈတီႈၸဝ်ႈဢိူၺ်း လုၵ်ႉၶႃႈ ႁႂ်ႈလႆႈလၢတ်ႈတေႃႇၵႂၢမ်း ႁႂ်ႈလႆႈလၢတ်ႈတေႃႇၵႂၢမ်းထေႃႇၵၼ်ၼေႃႈ။ ၸဝ်ႈႁဝ်းယူႇလႂ် မူႇၼႄပၼ်မွၼ်းၼၢင်း မွၼ်းၼၢင်းဢွၼ်ႇၼၼ်ႉ ၼႄပၼ်မွၼ်းၼၢင်းၵၢင်ၼူၼ်း ၵူၼ်းသဝ်းယူႇၼႂ်းႁေႃဝွၵ်ႇ သိုဝ်ႈပီႈႁဝ်းယူႇလႂ်ၵႆႈ ဢလွင်းဢယိၼ်းသဵင်ၼႆႉၼေႃႈ ၵွင်ႉၵွင်ႉၵႅင်ႉၵႅင်ႉ လုၵ်ႉမႃးသင်ဢၼ်ၼႆႉ ဢၼ်ၼႆႉပဵၼ်ဝၢၼ်ႈလႂ်မိူင်းလႂ်ၼႆၼေႃႈ။ ဢေႃႈ ဝၢၼ်ႈႁဝ်းမိူင်းႁဝ်းၶႃႈ ပီႈၶုၼ်။ ဢေႃႈ ဝၢၼ်ႈသူမိူင်းသူၼႆႉ ဝၢၼ်ႈသူၵႆၵႃႈႁိုဝ် မိူင်းသူၵႆၵႃႈႁိုဝ်ၼေႃႈ။ ဢေႃႈ ပေႃးၵႆၶႃႈ ပေႃးၵႆၶႃႈ။ ႁဵတ်းသင်ပီႈႁဝ်းၶဝ်ပဵၼ်မဵဝ်းသင်ၶႃႈ၊ ပဵၼ်မဵဝ်းၵူၼ်း ယူႇမိူင်းပႃႇရႃႇၼသီႇပုၼ်ႉ ပဵၼ်လုၵ်ႈၶုၼ်ႁေႃၶမ်း။ ႁဵတ်းသင်မႃးၽႅဝ်ၵၼ်ၼႆၶႃႈလႃႇ။ ဢၢပ်ႇၼမ်ႉလႄႈ ႁဝ်းလူၺ်းလူင်းမႃးတၢင်းတႂ်ႈလႄႈ လမ်လမ်လူၺ်းလူၺ်းလူင်းမႃးတိၵ်းတိၵ်းလႄႈ မႃးၶုတ်းၵႃႈသီႈၼႆႉ တီႈမိူဝ်ႈဝႃးသေ ဢေႃႈ ၵွႆးၵႃႈ ပီႈႁဝ်းၶဝ် မိူဝ်ႈလဵဝ်ၼႆႉ ဢၼ်သူၸဝ်ႈၵေႃႈ မႃးယႃႉမႃးၵွၵ်း မၢၵ်ႇၶွၵ်းမၢၵ်ႇဝၢၼ် မႃးယႃႉမႃးၵွၵ်း မၢၵ်ႇၸွၵ်းမၢၵ်ႇဝၢၼ် မၢၵ်ႇၶဝ်ႈသၢၼ် မၢၵ်ႇၸဵမ်းႁဝ်းၶႃႈ။ ဢၼ်ၼႆႉ ပီႈၵေႃႈဢမ်ႇလႆႈဢၶႂၢင်ႉဢယေး ပီႈၵေႃႈဢမ်ႇလႆႈယွၼ်းၼႃႇ။ မိူင်းသူၸဝ်ႈၼၼ်ႉ မီးသိၼ်ၶႃႈ။ ဢၼ်ၼႆႉႁႃႉ မီးသိၼ်ၼႃႇ။ မီးတႄႉမီးယူႇၼႃႇ။ မိူင်းႁဝ်းၵေႃႈမီးသိၼ်ယူႇ။ သိၼ်ၼႃႇ တိင်ႇၼႃႇၼႆႉ ပွမ်ဢဝ်ၵႂႃႇၵႃႈႁိူၼ်းတႄႉ ႁဝ်းၵိၼ်ၼႆလႄႈ မၼ်းပေႃးၽိတ်းလိုၵ်ႉၵႃႈႁိုဝ်ၵဝ်ၼႆလႄႈ ႁဝ်းၵိၼ်ဝႆႉ ယႃႇပေဢဝ်ၵႂႃႇထႅင်ႈ၊ ယႃႇပေဢဝ်သႂ်ႇထူင်သႂ်ႇထူင်ၵႂႃႇ၊ ယႃႇပေဢဝ်သႂ်ႇပဵတ်ႈသႂ်ႇၵူၺ်ႁဝ်းၵႂႃႇထႅင်ႈ၊ ယႃႇပေမွင်းထႅင်ႈ တႃႇၼတႃႇလိုၼ်း၊ ၵႂႃႇထူပ်းၵႂႃႇၺႃးၼႆၵေႃႈ ဝူၺ်ႇပၼ်ၵုသူဝ်ႇ တီႈဢၼ်ၸဝ်ႈပိူၼ်ႈႁဵတ်းပိူၼ်ႈသၢင်ႈႁေ ၵုသူဝ်ႇၸူး ၵေႃႉႁဵတ်းၵေႃႉၽုၵ်ႇၵေႃႉသွမ်ႈမိူဝ်ႈၼႆၵေႃႈ ဢဝ်ၵိၼ်ၵႃႈႁဝ်းဢိမ်ႇၵႂႃႇၼႆတႄႉ ႁႂ်ႈၽိတ်းလူင်ၵေႃႈ ဢမ်ႇပေႃးၽိတ်း၊ ႁႂ်ႈလီလူင်ၵေႃႈ ဢမ်ႇပေႃးလူင်ၼႆလႄႈ ႁဝ်းၵေႃႈမႃးလႆႈၵိၼ်လႆႈသုမ်း။ ပေႃးပဵၼ်ၶွင်သူၼွင်ႉၼႆၵေႃႈ ႁဝ်းၵေႃႈဝူၺ်ႇပၼ်ၵုသူဝ်ႇလူးၼေႃႈ၊ ပၼ်ဢၶႂၢင်ႉႁဝ်းဢိတ်းၼေႃႈ။ ၼႆတႄႉ ဢၶႂၢင်ႉဢၼ်ၸိူဝ်းၼၼ်ႉတႄႉ ဢမ်ႇပေႃးၸၢင်ႈၶၢင်ႉၶႃႈ ပီႈၶဝ်။ ၵွႆးၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ယၢၵ်ႇမႆႈတီႈႁၢတ်ႇတီႈဝၢင်း ပႆတၢင်းႁၢတ်ႇတီႈလီ ၶၼၢင်းၶဝ်ၵေႃႈ ၶႂ်ႈယွၼ်းတီႈၼႃႈႁိူၼ်းတႃယေး ယွၼ်းၵုပ်ႉယွၼ်းၵူႈ ၸွမ်းပီႈႁဝ်းၶဝ် တီႈၼိုင်ႈၶႃႈ တီႈၼိုင်ႈၶႃႈ။ ၸႂ်ႈယဝ်ႉ ဢီႈၼွင်ႉ 10 ပီဢမ်ႇႁၼ်ၼႃႈ 5 ပီဢမ်ႇႁၼ်ၵၼ် ၵိုၵ်းၵၢင်ႉမႃးႁၼ်ဝႃႈ ၶႂ်ႈလႆႈၵၼ်ၼႆ မၼ်းၸၢင်ႈမဵဝ်းပိူၼ်ႈ သူဢမ်ႇၸႂ်ႈၵူၼ်းတႄႉတႄႉယဝ်ႉ။ ၸႂ်ႈဢေႃႈ ၸႂ်ႈဢေႃႈ ႁဝ်းၶႃႈပဵၼ်ၵူၼ်းတႄႉတႄႉဢေႃႈ။ မၼ်းမႃးၸႂ်ႈၵူၼ်းသူၼႆႉ ပေႃးၵႃႈၼႆႉတႄႉ ၸႂ်ႈဢေႃႈ။ ပေႃးၼႆ ဢလွင်း မၼ်းတိုၼ်ႇတိတ်ႉထၢၼ်ႇတူၺ်းၼေႃႈ၊ မၼ်းတိုၼ်ႇၵႂၢမ်းၵတိသဵတ်ႈၸႃႇတူၺ်း၊ ၵဝ်လႆႈယုၵ်ႉမိုဝ်းၵဝ် ၽၢႆႇၵဝ်တိုဝ်းၵၢင်သဵင်ၼႆႉ မၼ်းပဵၼ်ႁၢင်ႈႁိူင်းၶိုၼ်း ပဵၼ်ၼၼ်ႉၶိုၼ်းၼႆ ၵေႃႈတိုၼ်ႇဢဝ်ၼႆႉ။ လွင်ႈတိုၼ်ႇမၼ်းၵေႃႈ မႃးလူၺ်ႈယုၵ်ႉမိုဝ်းတူၺ်း ၶွင်ၼၢႆးၽၢႆး ဢဝ်လေႃႇၶူၼ်ၵီႈ ယူႇမႃးဢေႃႈ။ ဢၼ်မၼ်းႁဵတ်းၵူၼ်းၼၼ်ႉ ပဵၼ်ဢဝ်ၼႃႇ သႃႇသူႇယဝ်ႉ ၵမ်းၼႆႉ ၼႆၼႃႇဝႃႈ ဝႃႈသူပဵၼ်ၵူၼ်း မၢၵ်ႇတႃမူၼ်းဝၼ်း 10 ပီ။ ဢႃးႁူဝ်း ဝႃႈပဵၼ်ၵူၼ်းဢၼ်ၼႆႉ ဢၼ်ၼႆႉတႄႉ ဢမ်ႇၸႂ်ႈမဵဝ်းမၼ်း ၸဝ်ႈမႃးယႃႉ သီႇရိၼႃႇ သီႇရိတႃၶႃႈ။ ၶႃႈၼႆႉ ၵႃႈႁဵတ်းၼၢင်းသၢဝ်ဢွၼ်ႇမႃး ၵေႃႈ ၵႃႈႁဵတ်းၼၢင်းလဝ်းဢွၼ်ႇမႃး မႃးဢုပ်ႇပီႈႁဝ်းၶဝ် ဝၢႆးၽၢႆဝၢႆးမႃးၼႆႉ သမ်ႉမႃးယႃႉၵိုင်ႇယႃႉပၢတ်ႈၼႆတႄႉ ဢမ်ႇၵိုင်ႇၼႃႈတေႃႇၵၼ် ဢမ်ႇၵိုင်ႇၵဝ်းၵၼ် ဢမ်ႇၵိုင်ႇႁူပ်ႉၵၼ် မိူဝ်ႈၼႆႉတႄႉ ႁဵတ်းၼႆယဝ်ႉလႃႈ ဢဝ်ၸဝ်ႈဝႃႈလႃႈ ပေႃးၸဝ်ႈၶၢမ်ႇႁဵတ်းၽူဝ်ၵဝ်ၼႆၵေႃႈ ၵဝ်တေဢမ်ႇဢဝ်ၸဝ်ႈတၢႆ၊ ပေႃးၸဝ်ႈၶၢမ်ႇႁဵတ်းၽူဝ်ၵဝ်ၵေႃႈ ၵဝ်တေဢဝ်ၸဝ်ႈတၢႆမိူဝ်ႈၼႆႉဢႃႈ၊ ၵဝ်တေဢဝ်ၵိၼ်ၶဝ်ႈ ၵဝ်တေဢဝ်ၸဝ်ႈ တေႁဵတ်းၶဝ်ႈႁဵတ်းၽၵ်း တေႁၵ်းၶႃၸဝ်ႈ ႁဵတ်းမႆႉသဵင်ႈၶႄႇမိူဝ်ႈၼႆႉဢႃႈ၊ ၵဝ်တေၵိၼ်မိူဝ်ႈၼႆႉဢႃႈ။ ၶႃႈသူမီးလၢႆတူဝ် ၶႃႈလႆႈမီးၶႃႈၵႂၢႆးဢိူဝ်ႈ၊ မၼ်းမီးၽူဝ် မီးၶႃႈပဵၼ်မေးမၢႆး မေးမၢႆး ၼၢႆးမေးမၢႆးလူင် သူပ်းပူၵ်းၵုင်ႇတူႇ သမ်ႉပႆႇဝႃႈမႃး ၶႂ်ႈလႆႈၵဝ်လူးၵွၼ်ႇ ၶႂ်ႈၶူၼႃႈမႂ်း။ ဢေႃႈ ဢၢႆႈႁၢၵ်ႇဢိတ်းၼႆႉ ၵဝ်ဝိတ်းၼိူဝ်ႉမႃးၵိၼ်ၵမ်းၵွၼ်ႇၵွၼ်ႇၼႃႇၵမ်း။ ၼၢႆးၽၢႆးၸုၵ်းဝႃႈသႃႇသူႇ ၵမ်ႇလူႇယဝ်ႉမႂ်း မႂ်းၶႂ်ႈမႃးၵေႃႈမႃးၼႃႇ။ ၼၢႆးၽၢႆးယႅၼ်ႇၶဝ်ႈမႃး ပေႃးၼၢႆးၽၢႆးယႅၼ်ႇၶဝ်ႈမႃး မၼ်းၸဝ်ႈသွတ်ႇလၵ်ႉၸွပ်ႇ ယႅၼ်ႇပႂ်ႉၼၢႆးၽၢႆး ပေႃးယႅၼ်ႇပႂ်ႉၼၢႆးၽၢႆးၶွင် လၵ်ႉၸွပ်ႇၵၢင်သႅင်ၼၼ်ႉၼေႃႈ ယႅၼ်ႇပႂ်ႉၶေႃးၼၢႆးၽၢႆး တိုၵ်ႉလမ်းမႆႉသဵင်လူင်ၼေႃႈ။ တၢႆယဝ်ႉလၢၼ်ဢိူၺ်း တၢႆယဝ်ႉလၢၼ်ဢိူၺ်း။ ဢီးလူၸႂ်ပႃးၵမ်းၼႃႈ ဢီးလူၸႂ်ပႃးၵမ်းၼႃႈ။ ယႃႇပေဢဝ်ပႃးတၢႆၵမ်း ယႃႇပေဢဝ်ပႃးတၢႆၵမ်း ဢီးလူၸႂ်ၵမ်းၼႃႈပႃး။ ပႃးၶွင်ၸႂ်ဢိူၺ်း လႆႈၽိတ်းလႆႈၽႅၵ်ႇ တီႈၸဝ်ႈလၢၼ်ၼေႃႈၵေႃႈ ပၼ် မႄႈပႃးလွတ်ႈဢသၢၵ်ႈဢိတ်းၼႃႈ။ ပေႃးမႄႈပႃႈႁဝ်းႁၼ်မီး ပေႃးမႄႈပႃႈႁဝ်းမီးပိၺ်ႇၺႃႇပၼ်ၵဝ်တႄႉ တေလွတ်ႈဢသၢၵ်ႈယူႇ။ ပေႃးပႃႈႁဝ်းမီးပိၺ်ႇၺႃႇပၼ်ၵဝ်တႄႉ မႄႈပႃႈၽၢႆးတေဝႆႉၸႂ်မိူဝ်ႈၼႆႉယဝ်ႉ။ ဢၼ်မီးတႄႉၵဝ်ၵေႃႈဢမ်ႇမီး၊ ဢမ်ႇမီးၵေႃႈၵဝ်ႁၼ်တီႈမၼ်း လႆႈလုၺ်းၶၢမ်ႈၼမ်ႉၼႆႉၵႂႃႇ ၼႆႉ တီႈသိုဝ်ႈလၢၼ်ႉၶၢႆလႅင်ပုၼ်ႉ ၵႃႈသိုဝ်ႈၼၼ်ႉၼႆႉ မီးၽီလူးသွင်တူဝ်ပႂ်ႉ။ ပေႃးပူၼ်ႉၵႃႈၼၼ်ႉၶိုၼ်ႈၵႂႃႇ သမ်ႉမီးၼႂ်းထမ်ႈ၊ ၼႂ်းထမ်ႈၼၼ်ႉ ပိူၼ်ႈဝႃႈပဵၼ်ထမ်ႈပိၺ်ႇၺႃႇဝႃႈ ပဵၼ်ထမ်ႈပိၺ်ႇၺႃႇ ၶႂ်ႈလႆႈႁႅင်းၵေႃႈ ႁႃၵႂႃႇဢဝ်ၵႃႈၼၼ်ႉဝႃႈ။ ပေႃးၸဝ်ႈလၢၼ်ၶုၼ်ၶႂ်ႈလႆႈၼႆၵေႃႈ ၵႂႃႇဢဝ်ၵႃႈၼၼ်ႉ။ ပဵၼ်ၼႃႇ မိူဝ်ႈလဵဝ်ၼႆႉ မႄႈပႃႈၸေးၵေႃႈ ၶၢမ်ႈၼမ်ႉၵႂႃႇလႄႈ၊ ပေႃးဢမ်ႇၸေးၵေႃႈ ၶၢမ်ႈၼမ်ႉၵႂႃႇၵေႃႈ မႃးၵႂႃႇ ပၼ်မႄႈပႃႈလွတ်ႈဢသၢၵ်ႈ။ ၵေႃႈလႆႈၸေးလၢၼ်ႁဝ်းလႆႈ ၵေႃႈလႆႈၸေးလၢၼ်ႁဝ်းလႆႈၼႆလႄႈ ၼၼ်ႉၼႆၵေႃႈ ၼၢႆးၽၢႆးၸေး မၼ်းၸဝ်ႈၵႂႃႇတႄႉၼေႃႈ ၸေးမူၺ်းၶၢမ်ႈၼမ်ႉၵႂႃႇ ၵႂႃႇၽႅဝ်ၽၵ်းၵူၼ်းၼႆႉ ၼႆၵေႃႈ မၼ်းပၼ်ၼၢႆးၽၢႆးၶိုၼ်းမႃး ယႃႇဝႆႉၼမ်ႉၸႂ်ၼွၵ်ႈ မႄႈပႃႈ ပႃႈလႄႈမႄႈပႃႈလူးၼႆဝႃႈ။ မၼ်းၸဝ်ႈၵေႃႈ ထၢမ်ၼၢႆးၽၢႆး ၶိုၼ်ႈၵႂႃႇၸွမ်းတၢင်းၼႆႉၼႆဝႃႈ။ ၶိုၼ်ႈၵႂႃႇၸွမ်းႁွင်ႈႁေႃမႃးႁိၼ်ၼႆႉဢႃႈ။ ပေႃးၶိုၼ်ႈၵႂႃႇၸွမ်းႁွင်ႈႁေႃမႃးႁိၼ်ၼႆႉၵေႃႈ ၵႂႃႇမႅၼ်ႈဢႃႈလီလီဢႃႈၼႆဝႃႈ။ မီးၽီလူးသွင်တူဝ်ၼႃႇ။ ပေႃးၵႃႈၼၼ်ႉ ထၢမ်လႆႈၵႂႃႇ ပေႃးၵႃႈၼၼ်ႉ မီးပိၺ်ႇၺႃႇလူင် ၼႆ ဢေႃႈ ဢေႃႈ ပဵၼ်ၶႃႈ။ မၼ်းၵေႃႈ ၵၢၼ်ႉလူင်းၶိုၼ်ႈၼႃႇ ၸွမ်းႁွင်ႈႁေႃမႃးႁိၼ် ၵၢၼ်ႉၶိုၼ်ႈ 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 ၵေႃႈလႆႈပၢၵ်ႇၼႃႈထမ်ႈ သမ်ႉမီးၽီလူးသွင်တူဝ်တႄႉ ပႂ်ႉတၢင်းၼႆႉတူဝ် ပႂ်ႉတၢင်းၼႆႉတူဝ် မၼ်းၸဝ်ႈၵေႃႈ ၽႅဝ်ၵႂႃႇ ဢဝ်ၽႅဝ်ၵႂႃႇ ၽီလူးၵေႃႈ ဝဵၼ်းမႃး ႁိုဝ် ၼႆၼေႃႈ။ မဵဝ်းၼႆႉ မဵဝ်းၵူၼ်းဢိူၺ်း မဵဝ်းၵူၼ်းဢိူၺ်း မႃးယဝ်ႉ မႃးႁႃပိၺ်ႇၺႃႇဢိူၺ်း မႃးႁႃပိၺ်ႇၺႃႇ ၵႂႃႇလၢတ်ႈသၢတ်ႈ တၢင်းႁူႉတၢင်းလၵ်းတၢင်းလႅမ်ဢိူၺ်း ႁႃႉ လႆႈ မႃးပၼ်တီႈႁဝ်း မႃးပၼ်ႁဝ်းလႆႈၵိၼ်ဝႆႉ မႃးပၼ်ႁဝ်းယွမ်ႉသိုပ်ႇလွမ်ႉ ယွမ်ႉပၢၵ်ႇယွမ်ႉၶဵဝ်ႈႁဝ်းဝႆႉ ယူႇတီႈလႂ်ၵေႃႈဢမ်ႇၸႂ်ႈ ႁဵတ်းလႆႈဢမ်ႇလႆႈဢႃႈ လႆႈဢႃႈၵႂႃႇ လႆႈ ပၼ်ၶဝ်ႈထမ်ႈလႆႈၵေႃႈမီးဝႃႈ ယႃႇၵႃႈႁိုဝ်ၼႃႇ သူပႂ်ႉၵၼ်လႆႈယၢင်ႇၼႆႉ ပႂ်ႉၵိၼ်မႂ်းၼႆႉ ပႂ်ႉၵိၼ်ၵဝ် တွင်ႈၶဵၼ်းၵဝ်ၸႂ်ၵူၼ်းၼႆႉ ၵၢၼ်လဵင်ႉသူ ပႂ်ႉၵိၼ်ၵဝ် ၼႃႇ ၶႃႈၼႆႉၵေႃႈ ၶဝ်ႈၵႂႃႇၼႆဝႃႈ မၼ်းၶဝ်ႈလႆႈ ယႃႇဝႃႈၶဝ်ႈလႆႈ ပၢၵ်ႇထမ်ႈယႂ်ႇဝႆႉၼၼ်ႉ ပၢၵ်ႇထမ်ႈယႂ်ႇၵေႃႈ ႁႃးပႂ်ႉလူး ပွႆႇၶဝ်ႈၵႂႃႇတူၺ်းလႆႈ ၶဝ်ႁႅမ် ၶိုၼ်းပၼ်ၶဝ်ႈၼေႃႈ ပၼ်ၶဝ်ႈ ဢၼ်ၼၼ်ႉ ၶီႇလူင် ပွတ်းၶႅပ်းၵၼ် ဝႅၼ်မႃး မၼ်းၸဝ်ႈလၢတ်ႈၵၢပ်ႈၸွမ်ၼၼ်ႉ တိုၼ်ႇၵႃႈတီႈသဵတ်ႈၸၢႆးၵမ် မိူဝ်ႈၵေႃႈလႆႈၵေႃႈမႃး သွင်ၵေႃႉ သွင်ၽၢႆး သွင်တူဝ် ႁူဝ်ၵႂႃႇၸပ်းၵၼ် ဢဝ်ၵိုင်ႇမႃးယိုၼ်ႈ ဢႃႈ ၸႂ်တၢႆၵေႃႈလႆႈၼႆႉ မၼ်းၸဝ်ႈၵေႃႈ ၶဝ်ႈၵႂႃႇဢႃႈ ၶႃႈ ၵႂႃႇသွၵ်ႈၵႂႃႇတဝ်တူၺ်း မၼ်းၸဝ်ႈတေမေႃလိၵ်ႈမေႃလၢႆးၵေႃႈၵႂႃႇၼေႃႈ၊ ၵႂႃႇတူၺ်းပိၺ်ႇၺႃႇ တႃႇရႃႇၸႃႉ ၵႂႃႇထႃႇပျွင်းတူဝႃႈ ၵႂႃႇထႃႇမႅၵ်ႇလႄႈဝႃႈ ၵႂႃႇထႃႇလပ်းတႃဝႃႈ ၵႂႃႇထႃႇသၢၼ်လႆႈဝႃႈ ၵႂႃႇထႃႇၼူၵ်ႉၶဵဝ်ဝႃႈ ၵႂႃႇထႃႇၸၵ်းဝႃႈ ၵႂႃႇထႃႇပျွင်းၶဵင်းဝႃႈ ၵႂႃႇထႃႇလွတ်ႈပဵၼ်မႄႈယိင်းဝႃႈ ၵႂႃႇထႃႇလွတ်ႈပဵၼ်ၵူၼ်းၸၢႆးဝႃႈ ၵႂႃႇထႃႇလွတ်ႈႁႂ်ႈပဵၼ်ၵႂၢႆးပဵၼ်ဝူဝ်း ပဵၼ်မူပဵၼ်ၼႆႉပဵၼ်ၵႆႇ ပေႃးလွတ်ႈမၼ်းၼႆတႄႉ တူဝ်ၼႆႉပျွင်းၵႂႃႇလႆႈၵူႈမဵဝ်းၵူႈမဵဝ်းဝႃႈ ဝိၼ်လႆႈသၢၼ်လႆႈဝႃႈ ဢလူဝ်း ပိၺ်ႇၺႃႇၵျႃႉၼႃႇၵၼ်ၼႆႁေ ၵႃႇထႃႇဢၼ်ၵျႃႉၼႃႇၼႆႉ ဢူင်းပုတ်ႉထူဝ်း ပေႉၵူၼ်းၸႂ်ငေႃး၊ ဢူင်းပုတ်ႉထူဝ်း ပေႉယႃႇသူႇၸႂ်ၵူၼ်း ၼႆၼေႃႈ။ ဢူင်းသင်ႇၶေႃး ၵႃႈပဵၼ်ၼမ်ႉၽုတ်း ဢမ်ႇလိူတ်ႇဢမ်ႇမႆႈ သင်ႇသႃႇႁူင်ၶဵတ်း ၼႆၼေႃႈ။ ထၢမ်မႃးၼၼ်ႉၼႃႇ။ လႆႈၵႃႇထႃႇလီငၢမ်းငၢမ်းၵေႃႈလႆႈ ၶိုၼ်းဢွၵ်ႇမႃးယဝ်ႉ ၶိုၼ်းဢွၵ်ႇမႃးၵေႃႈလႆႈ။ ဢလူဝ်း ဝႃႈ ၸဝ်ႈႁဵတ်းၵႃႈယၢင်ႇႁႃႉ ၼႃႇမေႃးၵေႃႈ ဢဝ်ၵွၵ်းႁူဝ်ႁၢမ်း ၽတ်ႉဢဝ်မၢၵ်ႇႁိၼ်ၼႆႉ ၵႃႈပၢႆပႃး ဝတ်ႉႁႃႉ ၵိုၵ်းမၢၵ်ႇႁိၼ်ၼႆႉ ၸဝ်ႈၵဝ်ႇမိူၵ်ႈၼႃႇလူး ၼႆ မိူၵ်ႈၸိူင်ႉၼၼ် ၶိုၼ်းမၼ်းၵေႃႈ ၶဝ်ႈထမ်ႈၵေႃႈလႄႈ ၼႆဝႃႈ ၸဝ်ႈသွၵ်ႈတူၺ်းၸီးဝႃႈ ၸီးၸွတ်ႇၸွတ်ႇသဵင်ႈသဵင်ႈဝႃႈ ၸဝ်ႈႁၼ်ၸီး ပိၺ်ႇၺႃႇတရႃႇသႃႇ မီးၸီးဝႃႈ ပႆႇသွၵ်ႈၶႅမ်ႉတီႈမႂ်းၼႆႉ ၶိုၼ်းၶဝ်ႈၵႂႃႇမႂ်း ဢလူဝ်း သင်ဝႃႈၼၼ် ၵူႈလႆႈမႃးပွႆႇႁႃႉ မေႃႈၼႃႇ တီႈလႂ် သင်ၶိုၼ်းၶဝ်ႈၵႂႃႇထႅင်ႈလႄႈ ၵႂႃႇသွၵ်ႈ သွၵ်ႈမႃး ၺႃးၶွၼ်ႉဝၢႆၵၼ်ၼႆ သင်ၺႃးၶွၼ်ႉဝၢႆ ၶွၼ်ႉၸီႉတင်းငဝ်ႈၵၢႆ ၸီႉတင်းၵၢႆၶိုၼ်းၼႆႉ ၼွင်ႉ ဢေႃႈ မၼ်းထုၵ်ႇၵေႃႈလႆႈထႅင်ႈ သမ်ႉမႃးႁိုဝ် ၶွၼ်ႉဝၢႆၼႆႉ တဵမ်ၸႂ်ဝႃႈ ၶွၼ်ႉဝၢႆႁႅင်းလၢႆလၢႆ ၼႆႉ တင်းငဝ်ႈၸီႉၵၢႆတင်း တင်းငဝ်ႈၸီႉၵၢႆတင်းပၢႆၸီႉၶိုၼ်းၼႆႉ ၼႆႉဢႃႈ ၼႆႉဢႃႈ လႆႈၸႂ်ယႂ်ႇၼႃႇၼႆႉ ဢွၵ်ႇမႃးယဝ်ႉ တဝ်ႈမႃးတွၵ်ႇတွၵ်ႇ ၶွၼ်ႉၵေႃႈၸဝ်ႈဢႃႈ ဢဝ်ၼႆ ၵဝ်ထုၵ်ႇလႆႈယဝ်ႉ လုင်းမႃးၵေႃႈ ၸဝ်ႈထုၵ်ႇလႆႈၵေႃႈ ဢဝ်လႃႈ ၵွႆးၵႃႈ ပွႆႇႁႂ်ႈၵမ်းၼႃႈ ၵေႃႈတေပွႆႇၶိုၼ်းလႆႈ ဢၼ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈၼေႃႈ ႁႂ်ႈလီသွၼ်ႁႂ်ႈတွၼ်းသေၵဝ်ႇလႃႈၼႃႈ ႁႂ်ႈလွတ်ႈၽေးလွတ်ႈၼၢၼ်ႇၼႃႈ ဝႃႈၼႆ။ ဢေႃႈ ၸူမ်းၶႃႈၼႆ မၼ်းၸဝ်ႈၵေႃႈ ပွႆႇၽၢႆးလႄႈ ၶိုၼ်းတီႈၵႂၢင်ႈသႅင် ၶီႇၶွၼ်ႉ လႄႈ ဝတ်ႉတႃႇလၢႆသႅင်ၼၼ်ႉၼေႃႈ ယၢၼ်ပလၢတ်ႈၸွၵ်းလဵၵ်းဝႆႉ ၵမ်းၼႆႉ မိူဝ်ႈတူၵ်းၼႂ်းထုၼ်ႇၼႂ်းၶိူဝ်းယူႇယဝ်ႉ ၶႂ်ႈလိၼ်ၵေႃႈလႆႈ ၶႂ်ႈယၢင်ႇၵေႃႈလႆႈ ၵႃႇထႃႇၸဝ်ႈၵေႃႈၵႄႈၼႃႇ မၢင်ၶမ်ႈၵေႃႈ လွတ်ႈၵႃႇထႃႇ ယႃႇပေၼူၵ်ႉၶဵဝ်ၵႂႃႇၼွၼ်း ၼူၵ်ႉၶဵဝ်ႁၢင်ႉ ၼူၵ်ႉၶဵဝ်သၢဝ်ၶဝ် မိူဝ်ႈၵွၼ်ႇၵႂႃႇၼွၼ်းၼႂ်းႁူး ၵႂႃႇႁဵတ်းၵေႃႉပိူၼ်ႈ တူဝ်ဢၼ်ၶဝ် ၼူၵ်ႉၶဵဝ်ၶဝ်ၸိူဝ်းၼၼ်ႉ သမ်ႉႁူႉမၼ်းၸဝ်ႈပဵၼ်ၵူၼ်းလႄႈ လွတ်ႈၵႃႇထႃႇၵႂႃႇလူးၼေႃႈ ၸူမ်းၸူမ်းသိူဝ်းသိူဝ်းမၼ်း သုတ်းမႃးလႄႈ သုတ်းမႃးလႄႈ ၼူၵ်ႉၶဵဝ်ၸဝ်ႈပေႃႈမႂ်ႇ တူမ်ႈလဵၵ်ႉဢမ်ႇယႂ်ႇ ၼႃႈႁၵ်ႉပႅင်းၸႂ် ၼႆဝႃႈ ၼူၵ်ႉၶဵဝ် သုတ်းမႃးၼၢင်းလႄႈ သုတ်းမႃးၼၢင်း ဢဝ်ၵၢင်ဢိင်ၵၼ်ၼေႃႈ ပဵၼ်မၼ်းတႅင်းမႃးတွၼ်း ၼူၵ်ႉၶဵဝ်သူၽွၼ်း တေယူႇမိူင်းလႂ် ၸၢမ်းမွၵ်ႇမႄႈၼွင်ႉသူၽွၼ်း ၼႆၼႆႉ မၼ်းမႃး ဝႃႈတီႈတူဝ်ၵွမ်ႈၼွၼ်း သုၵ်းမူၼ်းတူဝ်ၶဵဝ်ၼေႃႈ ႁဝ်းၼႆႉ တႁၢင်ႈႁႃႁဵဝ်ၸၵွၼ်း ၼွၼ်းၼႂ်းႁူၺ်ႈၽူၺ်လႃးဝၢင်းပႃႇ ႁဝ်းၼႆႉၵေႃႈ ပဵၼ်ၼူၵ်ႉၶဵဝ်တၢင်ႇယၢၼ် ဢမ်ႇၸႂ်ႈၼူၵ်ႉၶဵဝ်ၼႂ်းဝၢၼ်ႈ ဢမ်ႇၸႂ်ႈၼူၵ်ႉၶဵဝ်ၼႂ်းဢိူင်ႇ ဢမ်ႇၸႂ်ႈၼူၵ်ႉၶဵဝ်ပိုၼ်ႉပိူင် ပဵၼ်ၼင်ႇဝႃႈ သေၶႃႈ ႁဝ်းၼႆႉ တူဝ်လၢတ်ႈတူဝ်လႅဝ် ႁဵတ်းၼႆၼေႃႈ ၼူၵ်ႉၶဵဝ်ၵေႃႈ မႂ်းဢိင်ႁဵတ်းၼႆဝႃႈ မၢင်ၶမ်ႈၼႆႉ မၢင်ၶမ်ႈၵေႃႈ ၵႂႃႇႁဵတ်းၵေႃႉၼူၵ်ႉပဝ်ႈ မၢင်ပွၵ်ႈၵေႃႈ ၶဝ်ႈၵႂႃႇႁဵတ်းၼူၵ်ႉဢၢၵ်ႇ ႁဵတ်းၵေႃႉၼူၵ်ႉဢၢၵ်ႇဝုၼ်းၼႆႉ လႄႈ လူင်းၵႂႃႇဝႆႉၼႆလူးၼေႃႈ လႄႈ လူင်းၵႂႃႇဝႆႉၼႆၵွၼ်ႇၼႃႇ။ ယဝ်ႉ ၵမ်းၼႆႉ ၶိုၼ်းမႃးၶႆႈ ၼႂ်းမိူင်းဢသဝလႃႇ ၼႂ်းသိုပ်ႇတိူင်းမိူင်းၶမ်း ဢသဝလႃႇၼၼ်ႉ ၼႂ်းသူၼ်မွၵ်ႇဢူးယဵၼ်ႇၶဝ်ၼၼ်ႉ ၼၢင်းၽီလုၵ်ႉမိူင်းၽီ တုၵ်ႉသီႇသီႇတၢႆလႄႈ လူင်းမႃးတဵၼ်ႇၼႂ်းမွၵ်ႇသွႆးလၢႆး လူင်းမႃးတဵၼ်ႇၼႂ်းမွၵ်ႇသွႆးလၢႆးယဝ်ႉ ၵမ်းၼႆႉၼေႃႈ ပေႃးလူင်းမႃးတဵၼ်ႇၼႂ်းမွၵ်ႇသွႆးလၢႆး တင်းဝၼ်းဢၼ်ၼၢင်းလူင်းမႃးတဵၼ်ႇၼႂ်းမွၵ်ႇသွႆးလၢႆးလႄႈ တင်းၼၢင်းမိၽျႃးမႁႃႇတေႇဝီႇ မိူင်းဢသဝလႃႇ မၢၼ်ႈဝၼ်းလဵဝ်ၵၼ် ၶိင်ႇလဵဝ်ၵၼ် ယၢမ်းလဵဝ်ၵၼ်။ ၵမ်းၼႆႉ ႁိုင်ႁိုင်ၼၢၼ်းမႃး လႆႈမႃးၼႃႈတွင်း 10 လိူၼ်တေလႆႈဢႃႈ၊ 10 လိူၼ်တေလႆႈ ၵမ်းၼႆႉ ၵူၼ်းလုမ်းလႃးသူၼ်မွၵ်ႇဢူးယဵၼ်ႇၼၼ်ႉ ၸွင်ႇၵႂႃႇႁၼ်မွၵ်ႇသွႆးလၢႆးၶႅမ်ႉၼႃႇလႄႈ ဢဝ်မိူဝ်းသၢၵ်ႈပၼ်ၸဝ်ႈႁေႃၶမ်းဢႃႈၼေႃႈ။ ဢဝ်မိူဝ်းသၢၵ်ႈပၼ်ၸဝ်ႈႁေႃၶမ်းယဝ်ႉ လႆႈ 3 ဝၼ်းဝႆႉ၊ လႆႈ 3 ဝၼ်းၵေႃႈ တႅၵ်ႇဢွၵ်ႇမႃးပဵၼ်ၵူၼ်းၵမ်းလဵဝ်။ ပေႃးတႅၵ်ႇဢွၵ်ႇမႃးပဵၼ်ၵူၼ်းၵေႃႈ ၼၢင်းမိၽျႃးမႁႃႇတေႇဝီႇ ၼၢင်းမိူင်းၽၢႆးၼၼ်ႉ ၼၢင်းမိူင်းသဝလႃႇမိူင်းၽၢႆးၼၼ်ႉ ၵေႃႈၵိူတ်ႇလုၵ်ႈမၼ်းၵမ်းလဵဝ်ဢႃႈ။ တင်းၼၢင်းမွၵ်ႇသွႆးလၢႆးတႅၵ်ႇလႄႈ တင်းလုၵ်ႈၶမ်းၽၢႆး ၵိူတ်ႇမိူဝ်ႈလဵဝ်ၵၼ်ဢႃႈ။ ဢလူဝ်း လွၵ်ႇတႃႇလီတႄႉ ၶႅၼ်ႇသုတ်းယဝ်ႉ ၼၢင်းမွၵ်ႇသွႆးလၢႆးၼႆႉတႄႉ ၵေႃႈလုၵ်ႈၶုၼ်ႁေႃၶမ်းၽၢႆးၵေႃႈ ၵိူတ်ႇမိူဝ်ႈလဵဝ်ၵၼ်ၼႆလႄႈ ယႃႇမႃး ယႃႇမႃးၸွမ်းလိူၼ်ၸွမ်းဝၼ်းၵၼ် ယႃႇမႃးၸွမ်းလိူၼ်ၸွမ်းဝၼ်းၵၼ် ဢသၢၵ်ႈလႆႈယူႇ 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီမႃး ၵမ်းၼႆႉ ပေႃႈၶဝ်ၶၵ်ႉၼႃႇ ၼၢင်းမွၵ်ႇသွႆးလၢႆးၼႆႉ ႁဵတ်းပၼ်ႁေႃသဝ်လဵဝ် လႆႈယူႇၵွႆးၵိၼ်ၵွႆးဢဝ် မိူဝ်ႈဢသၢၵ်ႈလႆႈၼၢင်း 9 ပီၼေႃႈ။ ဢသၢၵ်ႈထိုင်မႃး 10 ပီ 11 12 13 14 15 ၸင်ႇဝႃႈ ၼဝ်ႈၼႃႇယဝ်ႉလူး။ ၵွႆးၵႃႈ ၵမ်းၼႆႉ ဢသၢၵ်ႈၼၢင်းတေလႆႈ 16 ဢႃႈ။ ဢၼ်ပဵၼ်လုၵ်ႈၸဝ်ႈမင်း လုၵ်ႈၸဝ်ႈၶုၼ်ႁေႃၶမ်းၽၢႆးၼႆႉ မီးယဝ်ႉၼႃႇ ၾၢင်ႉႁူႉၶဝ်ၼေႃႈ။ ဢေႃႈ တီႈၶႃႈပေႃႈ တီႈလႂ် ၵွႆးၵႃႈ ၶႃႈၶဝ်ဝၢင်းၸႂ်ၼႃႈႁိူၼ်းတႃယေး လွင်ႈဢဝ်မေးၼႆႉ တေဢမ်ႇလႆႈဢဝ်ၵႃႈလႂ်ၶႃႈ။ ၶႃႈယွၼ်းဢၶႂၢင်ႉၵႃႈလႂ် ၼၢင်းမွၵ်ႇသွႆးလၢႆးၼႆႉ ထႅင်ႈလၢႆပီ ပေႃႈၸင်ႇၵွႆႈပၼ်ၼႆ တေမီးတီႈၸႂ်ပေႃႈလႄႈၶႃႈ။ ၶႃႈၶဝ်တေယွၼ်းဢဝ်ႁဵတ်းလုၵ်ႈႁဵတ်းမေးၵဝ်ၶႃႈ။ ၵွပ်ႈပိူဝ်ႈဝႃႈ ႁႃၵိူတ်ႇၽႃႉၽၢၵ်ႇဝၼ်းလဵဝ်ၵၼ် ယၢမ်းလဵဝ်ၵၼ် ၶိင်ႇလဵဝ်ၵၼ် ႁႂ်ႈပေႃႈပၼ်ၶႃႈ ႁႂ်ႈပဵၼ်လုၵ်ႈပဵၼ်မေးၵမ်းၶႃႈ။ ၸဝ်ႈတႄႉၸဝ်ႈမႃးလႆႈ ပီႈၵေႃႈပီႈ ၼွင်ႉၵေႃႈၼွင်ႉ ႁူမ်ႈတွင်ႉသမ်ႉၵိူတ်ႇဝၼ်းလဵဝ်ၵၼ် ပၼ်ၵေႃႈၵေႃႈဢမ်ႇၸႂ်ႈဝႃႈ ပၼ်ၵေႃႈၵေႃႈဢမ်ႇၸႂ်ႈဝႃႈ ၵွႆးၵႃႈ ႁႃးမေးသူတၢႆမိူဝ်ႈလႂ် ဢဝ်မိူဝ်ႈၼၼ်ႉ ဝႃႈပႆႇတၢႆ ပဵၼ်ပႆႇလႆႈၵၼ် တၢႆၼင်ႇၵၼ်ၸွင်ႇလႆႈ။ ၵဝ်ပေႃႈၵေႃႈတၢႆ မႄႈသူၵေႃႈတၢႆ ၼႆႉ မီးတီႈဢၢႆ ဢၼ်တေဢဝ်လႃႇ ၼႆႉ မႅင်ႇၼႃႇ။ ဢေႃႈ ႁဵတ်းၼၼ်ၶႃႈၼေႃႈ ပေႃႈၶႃႈၼေႃႈ။ ႁဵတ်းၼၼ်ဢေႃႈ။ ၸူမ်းၶႃႈ ယၢမ်းမိူဝ်ႈပေႃႈၽႃႉၶႃႈ မႄးတေႃႇယုမ်ႇလီၵိၼ်ဝၢၼ်မႃး ယႃႇၵိၼ်လုၵ်ႈၵိၼ်ယၢင်ၶႃႈ။ ဢၼ်ၼႆႉမီးၼႃႇ။ ဢႃးလူဝ်း မၼ်းပဵၼ်တီႈလီတူၺ်းၼႃႇ၊ မၼ်းပဵၼ်တီႈလီတူၺ်းၼႃႇ။ မၢင်ပွၵ်ႈမၢင်ၶႃႈ ၸူဝ်ႈၼၢင်းမွၵ်ႇသူၺ်ႇလၢႆးလႄႈ ၵႂႃႇလဵၼ်ႈပွႆးၼႂ်းထိူၼ်ႇ ဢမ်ႇၸႂ်ႈဝႃႈ ၵႂႃႇၵေႃႉလဵဝ်ၵူၺ်း ဢမ်ႇၸႂ်ႈလႄႈ ၼၢင်းယိင်းလၢႆလၢႆ တီႈၵဵင်ႇ 500။ ဢၼ်ပဵၼ်ၽၢႆးလၢႆလၢႆ ပဵၼ်တူဝ်ပေႃႈၼၼ်ႉ 1000။ ၵႂႃႇႁဵတ်းပွႆးၼႂ်းထိူၼ်ႇ ပွၵ်ႈႁဵတ်းၼၼ် မၼ်းလႆႈတူၺ်းၵၼ်လီလီၼႃႇ။ ၼၢင်းယူႇၼႂ်းႁေႃ ဢမ်ႇသူႈႁေႃ မၼ်းၵေႃႈ ၵႂႃႇလႆႈၶိုၼ်ႈမိူဝ်းလဵၼ်ႈ မၼ်းလႆႈၶိုၼ်ႈမိူဝ်းၼၼ်ႉၼႃႇ။ သူၼၼ်ႉၼၼ်ႉ ၸူဝ်ႈၼၢင်းၵႂႃႇတၢင်းမိူဝ်းတၢင်း လဵၼ်ႈပွႆးၼမ်ႉ လဵၼ်ႈပွႆးႁိူဝ်း မိူဝ်းပွႆးလွႆ ဝႃႈၼႆ။ ၵႆႉၵႂႃႇလဵၼ်ႈပွႆးတၢင်း တၢင်းၼႆႉ ၵႃႈၸၢတ်ႈၵႃႈသႅင်ဝႃႈ ၵႂႃႇႁဵတ်းပွႆးဢွမ်ႇၵတ်းဢွမ်ႇယဵၼ်ဝႃႈ ႁဵတ်းၼၼ်ၼႆၼႃႇ။ ၵျေႃႇဝႆႉၵေႃႈ ၸဝ်ႈမၢင်းသႃးၼႆႉ ဢႃးလူဝ်းၸႃႉ ၸဝ်ႈမၢင်းသႃးၽၢႆးလူးၼေႃႈ ၶႅၼ်းၼႃႇ။ ပဵၼ်မၢင်းသႃးၽၢႆးလူး မိူင်းသႃႇဝႃႇလႃႇ မိူင်းၽၢႆးတႄႉတႄႉလူး။ ယဝ်ႉ ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ၶဝ်သပ်းဢွၼ်ဢဝ် ၼၢင်းမွၵ်ႇသူၺ်ႇလၢႆးၼၼ်ႉ ႁႂ်ႈလႆႈၵႂႃႇလဵၼ်ႈပွႆးလွႆဝႃႈ။ ၵမ်းၼႆႉ ဢွၼ်ၵၼ်ၵႂႃႇပႃးၶဝ်ႈၼမ်ႉၶဝ်ႈသၢၼ် ပႃးဝူဝ်းငၢၼ်းဝူဝ်းမႄႈ ပႃးမူပႃးၵႆႇၵႂႃႇ ၵႂႃႇႁႅမ်ၵႂႃႇပေႃႉ ႁႂ်ႈၵိၼ်ၼႂ်းထိူၼ်ႇၼႂ်းၶိူဝ်း ၵႂၢမ်းလႆႈမွၵ်ႇႁႂ်ႈလိူဝ်ၼႆႉမႃး။ ၸိူင်ႉၼၢင်းၶဝ်ၵေႃႈ ၵႂႃႇၼမ်ၼႃႇ ဝၼ်းၼၼ်ႉ ၵႂႃႇပဵၼ်ႁဵင်ၼႆႉ ၵူၼ်းဢၼ်ပဵၼ်တူဝ်ပေႃႈပဵၼ်ၽၢႆးၵေႃႈ ၵႂႃႇပဵၼ်ႁဵင်သွင်ႁဵင်ၼႆႉ ဢၼ်ပဵၼ်ပႃးတင်း ၵူၼ်းမိုဝ်ႉၵူၼ်းၵႅင်ၼႆႉ ငၢမ်းငၢမ်းၵၼ်ၼႆႉ သိင်ႇၶွင်သိင်ႇမွင်းၶဝ် ႁႂ်ႈပေႃးမႃးၽိုင်ႈၽိုင်ႈ ၽိုင်ႈၽိုင်ႈၼႆႉ ၵျေႃႇၼႃႇလူး။ ဝႃႈၶုၼ်ႁေႃၶမ်းမၼ်းသႃႇၽၢႆးယဝ်ႉ ဢွၼ်ဢဝ်ၼႃႈႁႆႈပၢင်ႇသၢင်ႇသႂ်ႇ ၽိဝ်မႂ်ၼူၼ်းတမ်းၵေႃႈ ၶီႇဝႃႈႁေႃၶမ်းသေတေႃႇ ၵွပ်ႈပိူဝ်ႈမၼ်းၵေႃႈ ၶႂ်ႈႁၼ်ၼၢင်းမွၵ်ႇသွႆးလၢႆးလႄႈ ဢွၼ်ႁွတ်ႈမိူဝ်ႈပျေႃႇတႄႇတႃႇလွႆတူၼ်ႈယဝ်ႉ ၼၢင်းဢသၢၵ်ႈလႆႈ 17 ၼေႃႈ လႆႈ 17 မႃးယဝ်ႉ လႆႈၵႂႃႇႁဵတ်းပွႆးလူင်ၼႂ်းထိူၼ်ႇၵေႃႈမႆႈႁႄႉ ဢႃးလူဝ်း သဵင်ၵူၼ်း သဵင်ၵွင် သဵင်မွင်း ၵမ်းၼႆႉၼႆႉ မိူၼ်ဢလွင်းႁဝ်းသမ်ႉၵႂႃႇ ၵမ်းၼႆႉႁႄႉ ဢလွင်းၵႂႃႇ ၼႆၼေႃႈ သဵင်ၵွင် သဵင်မွင်း ပေႃးထွင်ႇမူႇ ၶိုၵ်ႉၶိုၵ်ႉ ၼႂ်းထိူၼ်ႇၼႂ်းၶိူဝ်းၼႆႉ ပဵၼ်မဵဝ်းသင်ၵေႃႈ တူၺ်းလႆႈ ၼႆဝႃႈ မၼ်းၸဝ်ႈဝိၼ်လူင်းၵႂႃႇ ၽၢႆႇႁၼ်ၼူၵ်ႉၶဵဝ် မိူၼ်ၸဝ်ႈၼႆႉ ၽၢႆႇႁၼ်ၼူၵ်ႉၶဵဝ် ဝိၼ်လူင်းၵႂႃႇ ဢႃးလူဝ်း ၶဝ်သမ်ႉသၢဝ်ၽိုၼ်းသၢဝ်ၾႆး သမ်ႉၵၼ်ၼႃႇ တၢင်ႇတူၺ်း လႆႈတူၺ်းလီလီ ၵၼ်ၽိုၼ်းၵၼ်ၾႆး ၽဝ်မူၽဝ်ဝူဝ်းၶဝ် ၽဝ်ၵႂၢႆးၶဝ် ဢွၼ်ၵၼ်ၵိၼ် ဢွၼ်ၵၼ်ယမ်ႉၼၼ်ႉၵႂႃႇၼေႃႈ။ ၵၼ်ၾႆးၶဝ်ႈတႃၼူၵ်ႉပေႃးၽေးၼႆလူး ပဵၼ်တႃႇပဵၼ်ၵေႃႉၼႃႇ ၸီႇၵိၼ်တပ်ႉ ၸီႇၵိၼ်ပွတ်ႇ ပေႃးသွတ်ႇပေႃးၸေး ၵၼ်ၾႆးမီးၵူႈၵုင်ႇလူး။ မၼ်းပဵၼ်ၼႆၼေႃႈ ပေႃးပဵၼ်ၼႆတႄႉ ၶဝ်ႁဵတ်း ပေႃးၶဝ်ႁဵတ်းၽၵ်းၵၼ်ၼႆတႄႉ ပေႃးၶဝ်ႁဵတ်းၽၵ်းၼႆ ၶဝ်တေဢွၵ်ႇၵၢႆႇၶိုၼ်းၶဝ်ႈမႃးထႅင်ႈၼႆ ပဵၼ်ၼူၵ်ႉၸဵဝ်လႄႈ ဝိၼ်ၶိုၼ်းဢွၵ်ႇၵႂႃႇပႅတ်ႈယဝ်ႉ။ ၶဝ်ၶိုၼ်းၽၢတ်ႇႁဵတ်းမႅဝ်းမႃးၵမ်းၼႆႉ သမ်ႉၶိုၼ်းၽၢတ်ႇႁဵတ်းမႅဝ်းမႃးဝႃႈ ၶူၺ်ဢဝ်မႃး မႃးၼွၼ်း မိူဝ်ႈပႂ်ႉၵေႃႈ သိႁိမ်းၶူၺ်ၽၵ်းမႃး။ ဢေႃႈ မၼ်းၸဝ်ႈၵေႃႈႁူႉၼေႃႈ ပဵၼ်ၽၢႆးလူင်ၼႆႉ ၼႆဝႃႈ ပဵၼ်ၽၢႆးၼႆႉ ၶဝ်မႃးႁဵတ်းသင်ၼႂ်းထိူၼ်ႇၼႂ်းၶိူဝ်းလူင်ၼၼ်ႉၼႆႉ ပႃးမွၵ်ႇၶွၼ်ႇ ၽိူဝ်ႇတႄႉတႄႉဝႃႈဝႃႈ။ ၵမ်းၼႆႉ ၶဝ်ၶဝ်ဝႃႈ ႁႅမ်ၼႆႉ မႅဝ်းႁႅမ်မၼ်းၼႆႉ မႅဝ်းၼႆႉ မီးၶႅဝ်ႈၵႂႃႇၵႂႃႇၵၼ်မႃး ႁႅမ်ၼႆႉ ဢဝ် ႁႅမ်ၼႆႉ ၶိုဝ်းၵေႃႈမၼ်း ၶဝ်ဢၢင်ႈႁႅမ်ဢႃႈ မၼ်းၸဝ်ႈလႅၼ်ႈၽၢႆႇ ၶဝ်လမ်းပတ်ႉဢႃႈ ၶဝ်လမ်းပတ်ႉ မၼ်းဢဝ်ၶုၼ်ၵႂႃႇၵေႃႈမႄႈ ၶုၼ်ၵႂႃႇလႄႈ လႅၼ်ႈပတ်ႉၵႂႃႇ သမ်ႉၵႂႃႇၺႃးတၢင်းပဵၼ်ၸိူင်ႉၼၢင်းၶဝ် ႁႆႈၵွင်ႈႁႆႈမွင်း ပေႃးႁူႉၸိူင်ႉၼၼ်ၼေႃႈ။ ၵေႃႈလႆႈမႅဝ်းသမ်ႉၵႂႃႇႁၼ်ၼၼ်ႉ ပဵၼ်ၼၢင်းမွၵ်ႇသူၺ်လၢႆးၵမ်းၼႆႉ။ ဢေႃႈ ၵူၼ်းႁၢင်ႈလီၵေႃႈ ၸၢင်ႈမီးၵေႃႈ ဢီႈၵၼ်ၼႆႉ ယူႇမီးၽၢႆးလၢႆလၢႆၵူၺ်းၼႃႇ။ လူဝ်ႇၵူၼ်းၵေႃႉၼႆႉ မၼ်းၸႂ်ႈ မၼ်းမႃး မၼ်းၵိူတ်ႇတီႈၵူၼ်းလူင်ၼႆႉ မၼ်းမႃးၵိူတ်ႇတီႈၵူၼ်းၼႆႉ မၼ်းၵိူတ်ႇတီႈမွၵ်ႇ ဢွၵ်ႇမႃးတီႈမႂ်ႇ မၼ်းၵေႃႈမၢၵ်ႇပႃႉမၢၵ်ႇပိၼ်ႇယူႇ ဢွၵ်ႇၵႃႈလႂ်ၵေႃႈ မူလူင်ၼႆႉ။ ၵူၼ်းၵေႃႉၼႆႉ မၼ်းမႃးၵိူတ်ႇတီႈၸၢတ်ႈတီႈပဵၼ်ၵူၼ်း ၵေႃႉၼႆႉ မၼ်းၼၼ်ႉၸႃႉ တူၺ်းၶႅမ်ႉၶႅမ်ႉၼႆႉ ၼွၼ်းတူၺ်း မုၵ်ႉတူၺ်း ၼင်ႈတူၺ်းဝႃႈ။ ၵမ်းၼႆႉ ၶုၼ်ႁေႃၶမ်းၽၢႆး ဢၢႆႈမၢင်းသၢၼ်းၼၼ်ႉ ထၢမ်ဝႃႈ မႄႈလူၼႆႉ ယႂ်ႇပၼ်တူၺ်း ၵမ်းၼႆႉ ၼၢင်းယွမ်ဢိူဝ်ႈ ယွမ်ၵေႃႈ ၵမ်းၼႆႉ ယွမ်တူၺ်း ၼၢင်း ဢဝ်ယွမ်ၵႂႃႇ လမ်းၼႆႉ ထုပ်ႉၼႆႉ ၵမ်းၼႆႉ ၶဝ်လမ်း ဢူဝ်ႈ မႅဝ်းလႅၼ်ႈ တိင်ႇဢွၵ်ႇၵႂႃႇပႅတ်ႈယဝ်ႉ။ မႅဝ်းလႅၼ်ႈ တိင်ႇဢွၵ်ႇၵႂႃႇ ၵမ်းၼႆႉ ထုၵ်ႇမႅဝ်းလႅၼ်ႈ တိင်ႇဢွၵ်ႇၵႂႃႇ ပူၼ်ႉပၢင်ၶဝ်ၵႂႃႇ ၶိုၼ်းပၼ်ႁဵတ်းၵူၼ်းမႃး ၵမ်းၼႆႉ ၶိုၼ်းလွတ်ႈၵႃႇထႃႇ ၶိုၼ်းပဵၼ်ၵူၼ်းၸၢႆး ႁၢင်ႈလီဝႆႉၼေႃႈ ႁၢင်ႈလီၼုမ်ႇတူဝ်ၼၼ်ႉ ၶၢဝ်သူႇရၢတ်ႈ ၶိုၼ်းၼမ်ၶိုၼ်းမႃး မႃးပႂ်ႉတီႈၶူဝ်ၶႂ်ႈၽၵ်းၼႆဝႃႇ မႃးပႂ်ႉတီႈၶူဝ်ၶႂ်ႈၽၵ်း တီႈၶူဝ်ႁူမ်ႈၸႅင်ၼႃႇ ၵမ်ႈၽွင်ႈ ၶဝ်သမ်ႉဝႃႈ ပၢင်ၽၢႆးတေႃႇၵၼ်ဢႃႈ မိူဝ်ႈၼႆႉ တေၽၵ်းၶဝ်ႈဝၢၼ်ဢႃႈ ၼႆဝႃႇ။ ပေႃးတေပူင်မႃးၼႆႉ ဢဝ်ၵူၼ်းၼႆႉ ထိမ်ႈၶဝ်ႈၵႂႃႇႁႂ်ႈၵေႃႈ ယၢင်ႈတီႈၵႅင်ၵွင်ၶူၺ်ႈ ၶုၼ်ၶၼ်ႈလေႃးၵၼ်ၼႆ ဝၢၼ်ဢိူဝ်ႈ မၼ်းဢိူဝ်ႈ ၵူၼ်းၼႆႉ ၼႆဝႃႇ။ မႅၼ်ႈဢဝ်ၽၵ်းၵေႃႈ ၼႂ်းမိူဝ်ႈတႄႉ မႅၼ်ႈထႅင်ႈမႃး။ ၵမ်းမိူဝ်းထၢမ် ၸဝ်ႈၶွင်ၶမ်းပၢင်သၢဝ်းဢေႃႈလႄႈ ၵမ်းၼႆႉ ၶဝ်ဝႃႈၵႂႃႇထၢမ်မၼ်းၼေႃႈ။ ၼေႃႈ တီႈၶႃႈၸဝ်ႈ မီးၵူၼ်းၸၢႆးၵေႃႉႁၢင်ႈလီၵျႃႉၶႃႈ မႃးမီးတဵဝ်းၶႆႈၶႆႈၽၵ်းၼၼ်ႉ တေႁဵတ်းပၼ်မၼ်းၼႆၶႃႈၼေႃႈ။ တႃႇႁဵတ်းပၼ်မၼ်းၼႃႇ မၼ်းၵေႃႈ ဢဝ်ၶူဝ်းလူင်းၼိူဝ်ဝူဝ်းယဝ်ႉလူး၊ ဢဝ်ၶူဝ်းလူင်းၼိူဝ်ၵႂၢႆးယဝ်ႉလူး၊ ပေႃးၶူဝ်းလူင်းၼိူဝ်မူၼႆႉ မၼ်းၼႃႇပေႃးတီႈၼိုင်ႈ၊ ဢဝ်ၶူဝ်းလူင်းၼိူဝ်ဝူဝ်းၼိူဝ်ၵႂၢႆးယဝ်ႉ။ ဢေႃႈ ၸဝ်ႈၶမ်းဝႃႈႁိုဝ် ၼႆဝႃႈ၊ ၸဝ်ႈမၢင်သႃႇဝႃႈႁိုဝ်၊ ဢဝ်ၶူဝ်းလူင်းၼိူဝ်ဝူဝ်းၼိူဝ်ၵႂၢႆးဝႃႈ၊ ဝူဝ်းၼႆႉ ဢဝ်ၶူဝ်းလူင်းၼိူဝ်ဝူဝ်းၼိူဝ်ၵႂၢႆးဝႃႈ။ ဢုပ်ႇၵၼ်ၵႂၢမ်းၽၢႆး ဢလွင်းသင်ႁူႉဢႃႈ၊ ဢလွင်းသင်ႁူႉ၊ ဢလွင်းတိုၵ်ႉတူၺ်းၶဝ်ပႆႇတၵ်ႉသဵင်ႈလင်။ ဢၢႆႈၼွင်ႉ ဢၢႆႈၼွင်ႉၼႆႉ မႃးဢွင်ႇၽႆးဢႃႈ။ ဢေႃႈ ၵူႈလဵဝ်ၵဝ်ၶူဝ်းလူင်းၼိူဝ်ဝူဝ်းၼိူဝ်ၵႂၢႆးမႃးႁိုဝ် ၼႆဝႃႈ။ ဢၼ်ႁူႉ ဢၢႆႈၼွင်ႉၼၼ်ႉ ၸႂ်ႈၵူၼ်းၼႃႇ ၼႆဝႃႈ။ ၸႂ်ႈၵူၼ်း ၵူႈၸႂ်ႈၸႂ်ႈ ၼႆဝႃႈ။ ႁႅင်းႁူႉၵႂၢမ်းၽၢႆးလႃႈ ၽေႃႈႁိင်ၽၢႆး ၽႂ်ႁူႉၵႂၢမ်းသူဢႃႈ။ ၽႂ်ႁူႉၵႂၢမ်းသူဢႃႈ ၼႆဝႃႈ။ ဢဝ်လႄႈ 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 ၼႆဝႃႈ။ ၵပ်းၽွင်ႈပၵ်းပၼ်ႇသဵင်ဝႆႉဢႃႈလူး။ ဢဝ်လႄႈ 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 ၼႆဝႃႈ။ မၼ်းၸၵ်းၵူဝ်လႅၼ်ႈမိူဝ်းၵႂႃႇမႆႈ လႅၼ်ႈပတ်ႉႁူဝ်ၵႂႃႇ ၽၢႆးၵေႃႈလပ်း လူင်းၵႂႃႇ ႁႅမ်လႆႈ ႁႅမ်လႆႈ ပေႃးလႆႈ ၼႆဝႃႈ။ ၵမ်းၼႆႉ ၽႅဝ်ၵႂႃႇ တႃႇၸဝ်ႈမၢင်သႃး ၸဝ်ႈမၢင်သႃးၵေႃႈ ဝႅၼ်ႇတူၵ်း ယင်းဢႃႈ ၶဵင်ႇမၼ်းမႃးၵေႃႈၼေႃႈ။ ထုပ်ႉလႆႈ ႁႅမ်လႆႈ ထုပ်ႉလႆႈ ႁႅမ်လႆႈ ဢဝ်လႆႈ ထုပ်ႉလႆႈ ဢဝ်လႆႈ ယႂ်ႇပၼ်ဝႃႈ ယႂ်ႇပၼ်ဝႃႈ ဢဝ်လႆႈ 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 ယႂ်ႇပၼ်ဝႃႈ ယႂ်ႇပၼ်ဝႃႈ ဢဝ်လီလီလႄႈ ဢဝ်လီလီလႄႈ ဢဝ်လီလီလႄႈ။ ၵမ်းၼႆႉ ဢၼ်ဝႃႈ သမ်ႉမႃးၸုၵ်းၵႃႇထႃႇၸဝ်ႈဝႃႈ မႃးၸုၵ်းၵႃႇထႃႇၼႆႉ ၸိူင်ႉႁိုဝ် မၼ်းၸဝ်ႈၸုၵ်းၵႃႇထႃႇၼႆႉ ၶုၼ်ႁေႃၶမ်းၶၢႆးၼၼ်ႉ ပဵၼ်ႁၢင်ႈမၼ်းၸဝ်ႈဢႃႈ။ တူဝ်မၼ်းၸဝ်ႈၼႆႉ သမ်ႉဝႃႈပဵၼ်ႁၢင်ႈႁေႃၶမ်းဢႃႈ ၵမ်းၼႆႉ။ ဢဝ်လႄႈ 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 ၵေႃႈ ၵူၼ်းမၼ်းၸိူဝ်းၼၼ်ႉၼႆႉ တူၺ်းလီဢဝ်လူးၼေႃႈ။ ၼႆႉ ၸဝ်ႈႁေႃၶမ်းၶဝ် ၵမ်းၼႆႉ ၶဝ်တူၺ်းလႆႈ တိုၼ်းပဵၼ်ဢၢႆႈဢွၼ်ႇၼၼ်ႉ လီလီဢႃႈ။ တိုၼ်းပဵၼ်ဢၢႆႈဢွၼ်ႇၼၼ်ႉၼႃႇ။ ပိူၼ်ႈၵေႃႈ ဢဝ်မၢင်သႃးၶဝ် ၵႂႃႇၶူဝ်းၼိူဝ်ဝူဝ်းၶဝ်ယဝ်ႉ ပိူၼ်ႈဝႃႈ။ ဢဝ်မၢင်သႃး ၵႂႃႇၶူဝ်းၼိူဝ်ဝူဝ်းၶဝ်ယဝ်ႉ ၵႆႇၵေႃႉၵႆႇၵႃႉၵႃႈယဝ်ႉ ပိူၼ်ႈၵႂႃႇၵိၼ်ယဝ်ႉၼႃႇ။ ၵမ်းၼႆႉ ဢၼ်ၼၼ်ႉၼႆႉ ပဵၼ်မၢင်သႃးၽၢႆး ၵမ်းၼႆႉလႄႈ ပဵၼ်မၢင်သႃးၽၢႆးဢႃႈ။ ၽၵ်းဝၢၼ်ၼႃႇ မိူဝ်ႈၼႆႉ ႁဵတ်းဝႃႈ ၼေႃႈ တီႈၶႃႈၸဝ်ႈ ဝၢၼ်ၶႃႈ မိူဝ်ႈၼႆႉ လုၵ်ႉမိူဝ်ႈလႂ်မႃး ၵူၼ်းၼေႃႈ ဢမ်ႇႁူႉၶႃႈၸဝ်ႈ လုၵ်ႉမိူဝ်ႈလႂ်မႃး ဢမ်ႇႁူႉၶႃႈ။ ၵိၼ်ဢဝ်ၼေႃႈ။ ဢေႃႈ ၵိၼ်ဢဝ်ၶႃႈဢေႃႈ။ လီဢႃႈ ပေႃးၵိၼ်ဢဝ်ၵေႃႈ ႁွင်ႉၵၼ်မိူဝ်း။ ၵိၼ်မႃး တေမႃးပျေႃႇပွႆးႁိုင်ၶႃႈလႃႈ ၸဝ်ႈ။ ဢမ်ႇဢဝ်ႁိုင်ၶႃႈ မႃး မိူဝ်းၵႂႃႇ ႁဵတ်းႁိုဝ် မၼ်းၸႂ်ၵွင်ႈယူႇၼေႃႈ။ မႃးဢႃႈ မၼ်းပွၵ်ႈဝၢႆႇသၢႆၶိုၼ်ႈမႃး ဢဝ်မႃးႁူၺ်ႇၵႂႃႇ။ ဢဝ်တူၺ်းၵေႃႈ တီႈပဵၼ်မၢင်သႃးၽၢႆးၼၼ်ႉၼေႃႈ။ ၶိုၼ်ႈမႃးၼိူဝ်ႁေႃၼိူဝ်ၼၼ်ႉၵေႃႈ မႃးတူၺ်းလီတူၺ်းလၢႆးလီငၢမ်းငၢမ်းၼႆႉ ပဵၼ်တီႈယူႇတီႈသဝ်းၼႆႉၵေႃႈ မၼ်းၸဝ်ႈၵေႃႈ မႃးယူႇမႃးၵိၼ် ယူႇလီငၢမ်းငၢမ်းယဝ်ႉ ၵမ်းၼႆႉ မႃးယူႇလႆႈၸဵတ်းၶိုၼ်းဝႃႈ။ ပေႃးလႆႈၸဵတ်းၶိုၼ်း ထိုင်မႃးတႃႇၶမ်ႈၼိုင်ႈၵမ်းၼႆႉ ၶမ်ႈၼႆႉ တေမိူဝ်းလႄႇၼႃးမွၵ်ႇသွႆးလၢႆးၼႆၼေႃႈ။ တေမိူဝ်းလႄႇၼႃးမွၵ်ႇသွႆးလၢႆးၵွၼ်ႇၵႂႃႇ။ ၼႃးမွၵ်ႇသွႆးလၢႆးၼႆႉ မၼ်းလဵၵ်ႉၼႃႇဝႃႈ။ မၼ်းၼင်ႈၶိုၼ်ႈမႃးလႄႇလႆႈတီႈဢၢင်ႈမႃး ဢၢင်ႈမႃးၼွၼ်းႁဵတ်းၵေႃႉၼၼ်ႉၼႃႇ။ ၵမ်းၼႆႉ ပေႃးႁၢၵ်ႈၶဝ်ႈမႃး ၼႃးမွၵ်ႇသွႆးလၢႆးတိုၼ်ႇ၊ ပေႃးႁၢၵ်ႈၶိုၼ်ႈမႃး ၼႃးမွၵ်ႇသွႆးလၢႆးတိုၼ်ႇ။ ဢလူဝ်း တႃႇၶိုၼ်းၼႆႉ ၼႃးမွၵ်ႇသွႆးလၢႆးၼႆႉ ၵမ်းတိုၼ်ႇလႆႈတႄႉ သေမွၵ်ႇၶွတ်ႇၶႅတ်ႇၼႆၵေႃႈ တိုၼ်ႇတိုၼ်ႇ၊ သေမွၵ်ႇၶွတ်ႇၶႅတ်ႇၼႆၵေႃႈ တိုၼ်ႇတိုၼ်ႇ။ တိုၼ်ႇၸၢင်ႈတိုၼ်ႇၸႃႉၸိူဝ်း ၼၢင်းၼႆႉ ၼွၼ်းလႅတ်းတႄႉၼႆဝႃႈ။ ပေႃးမၼ်းပဵၼ်ၼႆတႄႉၵေႃႈ လႆႈၶႃတႃၼွၼ်းလီငၢမ်းငၢမ်းၵႃႈ ၸႂ်ႈၸွႆႈ။ မၼ်းတေၶႃတႃၼွၼ်းၼၢင်းၶဝ်မႃး။ ပေႃးၵၢင်ၶမ်ႈမႃး ၸုၵ်းၵႃႇထႃႇ ယဵၼ်းၼႆၸၵ်းၶဵဝ် မႃးယူႇ ၵႃႈသူႈႁူၼွၼ်းၼၼ်ႉ ၵႆႉၸမ်ၼႆ ႁွင်ႉ ပႅၵ်ႇ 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 ၵႂႃႇႁႃမၼ်း ႁွင်ႉၼၼ်ႉၶိုၼ်း ၼၼ်ႉၶိုၼ်း ႁႃႈၶိုၼ်း ႁူၵ်းၶိုၼ်း ၶႂ်ႈလပ်းၼႃႇယဝ်ႉလူးၼေႃႈ။ ၵမ်းၼႆႉ ထိုင်ယူႇၼႃႇ ဝႃႈၵေႃႈ ၶႂ်ႈလပ်းၼႃႇယဝ်ႉ ပေႃးၼၢင်းၼွၼ်းလပ်းယဝ်ႉ ပေႃးလႆႈၵေႃႈ မၼ်းၵေႃႈ မၼ်းၼွၼ်းၼႂ်းၵေႃႉၼၢင်းၼၼ်ႉ မၼ်းၼွၼ်းၼႂ်းၵေႃႉၼၢင်းၼၼ်ႉ ႁဵတ်းၸွင်ႇႁဵတ်းယႃႇၼႆၵေႃႈ ၶိုၼ်ႈမႃး တိုၼ်ႇမႃး ဝႃႈၼႆ မၼ်းၸႂ်လၢႆးမႃးလူး။ မၼ်းၵေႃႈ ဢဵတ်းၵဵဝ်ႇၵၼ် လုၵ်ႉၼင်ႈယူႇဝႃႈ။ ဢလူဝ်း ဝႃႈ ပီႈဢိူၺ်း ပီႈ ပေႃႈသူၸဝ်ႈ မႄႈသူၸဝ်ႈ ဝႃႈလိူင်ၵၼ်ဝႆႉ ပေႃးပေႃႈဢမ်ႇတၢႆသဵင်ႈ မႄႈဢမ်ႇတၢႆသဵင်ႈ ဢမ်ႇလႆႈတိူဝ်ႉၼိူဝ်ႉတိူဝ်ႉၼင်ၵၼ် ဝၼ်းၼႆႉႁိုဝ်။ မိူဝ်ႈလဵဝ်ၼႆႉ ၼၢင်းၵေႃႈ သၢမ်သီႇႁႃႈႁူၵ်းၶိုၼ်း ဢမ်ႇလႆႈလပ်းလီလီ မီးယင်း ႁဵတ်းၸႂ်ႁဵတ်းၶီလႄႈ မႃးႁွင်ႉပႅပ်ႉပႅပ်ႉ။ ၶႃႈၼၢင်းၵေႃႈ ဢမ်ႇလႆႈလပ်းႁေပွၵ်ႈႁေၶႃႈ တႃႇၶိုၼ်းၼႆႉ မႅင်းႁၢင်ႈၵေႃႈ ဢမ်ႇႁွင်ႉလႄႈ ၶႃႈၼွင်ႉၵေႃႈ လႆႈလပ်းလီၽေႃး ၽေႃးဢၵျွင်းၽေႃးပီႈ ပီႈပေႃးမႃးၵွတ်ႇၶေႃးယၢဝ်းၶေႃးၼွင်ႉယဝ်ႉလႄႈ ဢၼ်ၼႆႉ ဢမ်ႇလီႁဵတ်းႁင်းၵၼ် ပီႈဢိူၺ်း ယႃႉၵၼ်သေလႄႈ ဝၢင်းသတၢင်းႁၢႆႉ ဢၼ်ၼႆႉ ဢမ်ႇလီႁဵတ်းႁင်းၵၼ် ၶႃႈၼွင်ႉတႄႉ ဢမ်ႇၵိၼ်ၼႃႈဝိတ်ႉၶႃႈ ပီႈဢိူၺ်း ၶႃႈၼွင်ႉၵိၼ်ၼႃႈဝိတ်ႉၶႃႈ ယႃႇမေႃ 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 ၵယွၵ်ႉၵႃႈ ၵယွၵ်ႉၵႃႈပီႈ ၵယွၵ်ႉၵႃႈပီႈ ပီႈၵေႃႈ မၼ်းတေႁဝ်းၵၢင်လႄႈၵေႃႈ ပေႃးဢူႈႁဝ်းတၢႆ မႄႈႁဝ်းတၢႆ ႁဝ်းတေလႆႈၵၼ်ၼေႃႈ ႁဵတ်းၼႆ မိူဝ်ႈဝၼ်းၼၼ်ႉၵေႃႈ ၶိုၼ်းလူင်းႁေႃၵႂႃႇ ဢဝ်ၶိုၼ်းမိူဝ်းႁႃပီႈမၼ်းၼႆယဝ်ႉ။ ၼၢင်းၵေႃႈ ၸႂ်လမ် ယူႇႁင်းၸႂ်ၶူဝ်းဝႃႈ မၢင်သႃႇၽၢႆႇတူဝ်ၼႆႉ ၵဝ်မဝ်ႇၸႂ်ႈမေးမၼ်း ၵဝ်မဝ်ႇၸႂ်ႈၸူႉမၼ်းၼႃႇလႃႈ။ ၵဝ်ၵိူတ်ႇၵေႃႈ ၵဝ်ၵိူတ်ႇတီႈၵူၼ်း ဢမ်ႇၵိူတ်ႇတီႈၽၢႆ။ ၵဝ်ၵိူတ်ႇလႆႈမွၵ်ႇၸွႆႈလၢႆ လူင်လူင်လၢင်လၢင် ႁဵတ်းႁႂ်ႈမႃးတူၺ်းမႃးတွႆႇၵဝ် ၵိၼ်ၼႃႇဝေႇ သုင်ၶႅင်ၵႃႈၶမ်း သမ်ႉမိူဝ်းထႅင်ႈ ၵိၼ်ႁႃႉၵေႃႈ သမ်ႉဝႃႈ ပေႃးၽုၼ်ႇလုၵ်ႈၼင်ႇယၢင်ႇမၼ်းၼႃႇဝႃႈ ဢလူဝ်း သွင်ၶိုၼ်းယဝ်ႉ သွင်ၶိုၼ်းၼႃႇ တိုၼ်းၸႂ်လၢႆဢႃႈ ၼၼ်ႉၼေႃႈ။ မိူဝ်ႈလဵဝ်ၼႃႇ တီႈမၢင်သႃႇၽၢႆႇ ၶဝ်တေမိူဝ်းဝတ်ႉ ပေႃးၽႃႉၶၢမ်ႈၼႆႉတူဝ်ယဝ်ႉ ၶႃႈၼႃႇ တေၸုၼ်ႉတူဝ်တၢႆဢႃႈ တေၸုၼ်ႉတူဝ်တၢႆ တေႁူမၼ်းပဵၼ်ၶႃႈလႃႈ။ ဢုမ်ႈၼႆႉ ပႆႇတၢႆသူမႃး ဢဝ်ၼွင်ႉတေလႅၼ်တူၵ်းလဝ်ႈ ယၢႆပိူၼ်ႈ ယၢႆပိူၼ်ႈၼႆဢေႃႈ ၶႃႈၼႃႇ တေမိူဝ်း ဢလူဝ်း မိူဝ်းႁႅင်းဢႃႈၼႃႇ မိူဝ်းႁႅင်းဢႃႈပီႈ မိူဝ်းလၢတ်ႈၵူႈႁဝ်းႁႅင်းဢႃႈ ၼႃႇၼေႃႈ။ မိူဝ်ႈလဵဝ်ၼႆႉ ပျေႃႇၶႃႈလူး ပီႈ ပီႈပဵၼ်ၽၢႆးလူင် ၼွင်ႉပဵၼ်ၵူၼ်း မႃးတၢမ်ႇၸႃႉလူၺ်ႈၵၼ်ၼႆႉ ၶႃႈၼွင်ႉပျေႃႇၶႃႈလူး။ ပေႃးပဵၼ်ၵူၼ်းလူင် ပျေႃႇယူႇၶႃႈ။ ပေႃးပဵၼ်ၵူၼ်း ယင်းပဵၼ်ထမ်ႇမတႃႇဢေႃႈ။ ၶႃႈၼၢင်းၼႆႉ ပဵၼ်မွၵ်ႇသွႆးလၢႆးလူင် ၵိူတ်ႇမႃးပဵၼ်ၵူၼ်းၼႆႉ မိူဝ်ႈလဵဝ်ၼႆႉ ပဵၼ်သပဵၼ်ၽၢႆးလူင် ၽၢႆးၽၢႆးလႅင်လူင်ၼႆႉ ၽၢႆးၶုၼ်ၶႅင်သုၼ်ႇဝုတ်ႉၼႆႉ လွင်ႈတူၺ်းႁဵတ်းႁႂ်ႈမၼ်းၼွၼ်းလူၺ်ႈၼၢင်းပဵၼ်သွင်ၶိုၼ်း ၼၢင်းပျေႃႇၶႃႈ ၼၢင်းပျေႃႇၶႃႈ။ ပေႃးပီႈဢမ်ႇပဵၼ်ၵူၼ်းလူး တေႃႇၼၢင်းတေပျေႃႇႁိုဝ်။ သိပ်းလွတ်ႈလႆႈ သၢမ်လွတ်ႈလႆႈ သင်ပဵၼ်ၵူၼ်းတႄႉ ၶႅၼ်းဢေႃႈ။ ပေႃးဝႃႈၼၼ်ၼႆၵေႃႈ သိပ်းၵေႃႈတေဢမ်ႇလွတ်ႈ သၢမ်ၵေႃႈတေဢမ်ႇလွတ်ႈ ပၢၵ်ႇၵေႃႈတေဢမ်ႇလွတ်ႈ ႁဵင်ၵေႃႈတေဢမ်ႇလွတ်ႈ။ သင်ပဵၼ်ၸိူၵ်ႈပွတ်းၵေႃႈ မၼ်းပဵၼ်ၸိူၵ်ႈ သိုၵ်းသႅင် သိုၵ်းငိုၼ်း သိုၵ်းၶမ်းယဝ်ႉ ၼၢင်းဢိူၺ်းပီႈ။ ႁဝ်းၼႆႉတႄႉ ဢမ်ႇၸႂ်ႈဢၢႆႈၽၢႆးလုၵ်ႈၸဝ်ႈႁေႃၶမ်းၼႃႇ ၼၢင်း။ ႁဝ်းၼႆႉပဵၼ်ၵူၼ်းၸႅတ်ႈၵူၼ်းၸၢင်ႇဝႆႉဢိူဝ်ႈ ၼၢင်းဢိူၺ်းပီႈ။ ၸႂ်ႈဢမ်ႇၸႂ်ႈၽၢႆးတႄႉ ၼႃႈတႃမႂ်းၵူမ်ႈတိုၼ်ႇ ဢီႈဝႃႈ ၸႂ်ႈၽၢႆးလုၵ်ႈၶုၼ်ႁေႃၶမ်းၼၼ်ႉ ပဵၼ်ၵူၼ်းဢီႈသင်ဢႃႈ။ သင်ပဵၼ်ၵူၼ်းဢီႈသင် ၵူၼ်းမေႃပျွင်းပျွင်းလႄးလႄးၼႆႉၼႃႇ ၵူၼ်းဢၼ်ၵမ်းၵမ်း ၶမ်ႈမႃးၼွၼ်း ၵူၼ်းၼၢင်းၼွင်ႉသႅင်ႁေ ယူႇသူၵူၼ်းၼူ ဢူၺ်း ပွၵ်ႈၼူမႃး ပၼ်ၵူၺ်းၵႂႃႇ ဢူဝ်း လေႃး ၼၢင်းဢိူၺ်းပီႈ။ ၶဝ်ၼႆႉပဵၼ်မၢင်သႃႇ ပဵၼ်ၸဝ်ႈမၢင်သႃႇ ယူႇမိူင်းပႃႇရႃႇၼသီႇဢိူဝ်ႈပီႈ၊ ယူႇမိူင်းပႃႇရႃႇၼသီႇဢိူဝ်ႈ။ တီႈႁဝ်းၼႆႉ သုဝၼ်ႇၼပျႃႇမၶတိယမၢင်ဝႃႈၼႆဢိူဝ်ႈ ၼၢင်းဢိူဝ်ႈပီႈ။ ၶိုၼ်းတေပဵၼ်ၽႆးလီလီလႄႈ မႃးပျွင်းၸီႈပျွင်းၸီႈပျွင်းသဵင်ဢဝ်ၼႆႉ ဢလူဝ်း ၼၢင်းဢိူၺ်း၊ ၸိုဝ်ႈၵေႃႈမေႃပျွင်း တူဝ်ၵေႃႈမေႃပျွင်း ၼၢင်းလူဝ်ႇႁူႉႁၢင်ႈ ၼၢင်းလူဝ်ႇမေႃႁၢင်ႈ ၼၢင်းလူဝ်ႇႁၼ်ႁၢင်ႈဢႃႈ။ ဢၼ်မႃးႁဵတ်းၸၵ်းၶွင်ႇ သၢမ်သီႇႁႃႈႁူၵ်းၶိုၼ်း သူၵေႃႈဢမ်ႇလပ်းလႆႈၵေႃႈ ပဵၼ်ပီၼႆႉၸႄႈ။ ႁဵတ်းၼူၵ်ႉႁဵတ်းၼူၵေႃႈပဵၼ်ၼႃႇ ပဵၼ်။ ၵႃႈလၢႆၼူၵ်ႉလၢႆၼူၼႆႉ ႁဝ်းတူၺ်းတူၺ်းၵေႃႈၼၼ်ႉ ၶူၼ်လုၵ်ႉၵႃႈပဵၼ်ၼူၵ်ႉ ၶူၼ်လုၵ်ႉၵႃႈပဵၼ်ၼူ ၶူၼ်လုၵ်ႉၵႃႈပဵၼ်ဝူဝ်း ၶူၼ်လုၵ်ႉၵႃႈပဵၼ်ၸၢင်ႉ ဢႃႈ လူဝ်ႇမေႃတႄႉ မေႃပဵၼ်မဵဝ်း။ ပေႃးထၢၼ်ႈၼၼ်ႉ ႁဵတ်းႁၢင်ႈၵူၼ်းၼႆႉ ႁဝ်းတူၺ်း ၶိုၼ်းႁဵတ်းမၢင်သႃႇသူတူၺ်းတူၺ်း ပေႃးမႃးပျွင်းတူဝ်ပဵၼ်မၢင်သႃႇ ဝႃႈၼႆဝႃႈ ဢႃႈလူဝ်း ၸဝ်ႈမႄႈၼႆႉလူးၼေႃႈ ၵတ်ႉၵႃႈၵမ်ႇၽႃႇႁၢႆႉလႃႈ ႁဵတ်းလႄႈ ၵတ်ႉၵႃႈၵမ်ႇၽႃႇႁၢႆႉလႃႈ ႁဵတ်းလႄႈၼေႃႈ ဢႃႈလူဝ်း ဝႆႉၼေႃႈ ၸဝ်ႈပီႈဢိူၺ်း ဢၼ်ပဵၼ်ၸဝ်ႈမၢင်သႃႇႁိုဝ်လႃႇၼၼ်ႉ ၸဝ်ႈမၢင်သႃႇၼၼ်ႉ ၸွင်ႇၶႄႉၶမ်ႈဢွၼ်ၵၼ်ၵိၼ် မိူဝ်ႈဝၼ်း လိုပ်ႈၵႂႃႇလိုပ်ႈၶိုၼ်းယဝ်ႉႁိုဝ်။ ဢေႃႈ ၸဝ်ႈမၢင်သႃႇဝႃႈ ဢဝ်ၶူၺ်းႁွင်ႉၼိူဝ်ႉဝူဝ်းမႃး ပဵၼ်ၸဝ်ႈမၢင်သႃႇ ပဵၼ်ၶုၼ်ၶဝ်ၼႆႉ ၸႂ်ႈၼေႃႈ။ ပီႈမႃးပျွင်းပဵၼ်ႁၢင်ႈမၢင်သႃႇၶဝ်ၼႃႇ၊ မၢင်သႃႇၶဝ်ၼၼ်ႉ ပီႈပဝ်ႇပၼ်ၵႃႇထႃႇသႂ်ႇၼႃႈၵေႃႈ ၶဝ်ပဵၼ်တွင်းၼႃႇ ပဵၼ်ႁၢင်ႈပီႈပဵၼ်ၵူၼ်းၼႆလႄႈ ၶဝ်လၢၵ်ႈဢဝ်သႂ်ႇမေႃႈၽၵ်းၶဝ်ၵေႃႈ ၵွၼ်ႇပဵၼ်ၵိၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၸႂ်ႈၼေႃႈ ပီႈၼေႃႈ၊ ပီႈၵေႃႈမီးဝၢၼ်ႈမီးမိူင်း ၼွင်ႉၵေႃႈမီးႁၢင်ႈမီးႁေႃ၊ ၵူၺ်းၵႃႈ လူဝ်ႇယူႇလူၺ်ႈၵၼ်မေႃမေႃ မၼ်းၼႆႉတႄႉ မၼ်းၸၢင်ႈသုၵ်ႉတႄႉ မၼ်းၸၢင်ႈမႅပ်ႈတႄႉတွင်း မိူဝ်ႈလႆႈၶၢင်ႈသွင်ၵၼ်ၼႆႉ ပေႃးမၼ်းယၢမ်ႈၵၼ်မႃး မိူဝ်းၼႃႈမၼ်းယၢပ်ႇၼႃႇ မၼ်းယၢပ်ႇၼႃႇ။ သင်ႇၶႃႇရမၼ်းၵၢင်ႈ ပေႃးလႆႈၵႅပ်ႈၶၢင်ႈၵၼ်ယဝ်ႉ သမ်ႉပဵၼ်လီမၢင်ႇၸိူဝ်း ပေႃးလႆႈၵဵပ်းၵၼ်ယဝ်ႉ လူင်လိုမ်း ၸႂ်ႈဢိူဝ်ႈ ပီႈဢိူဝ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၺ်းပေႃးပီႈႁဝ်းၶဝ် ႁၵ်ႉၼွင်ႉၼႆ ၸွင်ႇတေဢဝ်ၼွင်ႉမိူဝ်းလႆႈႁိုဝ်။ ဢဝ်မိူဝ်းၵႃႈလႂ် ဢဝ်မိူဝ်းမိူင်းပႃႇရႃႇၼသီႇ သူဝၼ်းၼၼ်ႉ ပေႃးတေယူႇမိူင်းၼႆႉ မၼ်းႁိုဝ်ပဵၼ်ၶႃႈ။ ၸိူဝ်ႉၶိူဝ်းႁဝ်းမီးလူင်မိူင်းၼႆႉတီႈ ဢဝ်လွင်ႈတီႈႁဝ်းၶႃႈၼႆႉ ပဵၼ်ၼၢင်းမွၵ်ႇသွႆးလၢႆးဝႆႉ လွင်ႈပွင်ႇပၢႆႈတႄႉ ဝၼ်းၸဝ်ႈၸဝ်ႈပိူၼ်ႈႁႅမ်ႁဝ်းၶႃႈ ပီႈဢိူၺ်း တေႃႇတေဢဝ်ၼၢင်းမိူဝ်းလႆႈ လႆႈ တိုၼ်းလႆႈၶႃႈၼေႃႈ လႆႈ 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 သင်ၼၢင်းဢိူၺ်း။ ပေႃးမိူဝ်းႁႃလႅင်းမႃး ႁဝ်းတေလႆႈၼွၼ်းၵၼ်သွင်ယဝ်ႉၵႃႈၼႆႉ ၵူႈၵၼ်ၼွၼ်း ပျေႃႇၼွၼ်းမူၼ်ႈၵၼ် ၼႃႈမိူင်းတေလႅင်း ၵႆႇႁႃၶၼ်မႃးသၢမ် ၵူႈတေလႆႈမႃး မၼ်းၼႆႉ ၵေႃႈမႃး ၶႂၢတ်ႇဢဝ်ၵၢင်သႅင် ၶိုၼ်းပၼ်ၽၢႆႇၶႂႃ ၶိုၼ်းပဵၼ်ၵူၼ်းၸၢႆး ပႆဢဝ်လႃႈၼႃႈ ႁဝ်းၵႂႃႇၸွမ်းၵၼ် ပႆၸွမ်းၵၼ် ၵူၼ်းၶၼ်ၼၼ်ႉ မၼ်းမီးလုၵ်ႈမီးမေးၼႆႉ ပဵၼ်ၵေႃႈလႆႈမွင်းမွင်းတွင်းတႃႉၶႃႈ ၵူႈၵေႃႉပဵၼ်ၵူၼ်းၸၢႆးဢၼ်ၼႆႉ ဢဝ်ၵၢင်သႅင်ၶိုၼ်းပၼ် မေးၼႆႉၵေႃႈ ၵေႃႈလႆႈပဵၼ်ၵူၼ်းၸၢႆးၼင်ႇၵၼ် ၽၢၼ်ႇၶိုၼ်ႈၽႃႉၵွင်သင်ႇၶႃႇႁဝ်းမႃးလူး ၼေႃႈ။ ဢလွင်းတႄႉ ၶိုၼ်ႈၶွၼ်ႉၼမ်လၵ်း ထဝၢႆသႅင်မၼ်းမႃး ၼၢင်းတႄႉ ၸႂ်ယႂ်ႇပၢၵ်ႇလၵ်း ၵႃႈၵၢင်သႅင်လႄႈ ပႃးမၼ်းၼႆႉ ၶိုၼ်ႈမိူဝ်ႈမွၵ်ႇမိူဝ်ႈလူမ်းမႃး ဢဝ်လွင်ႈၼႆႉ ၸူဝ်ႈၸူဝ်ႈ မိူဝ်ႈလႅင်းမႃး ၵမ်းၼႆႉ ဢူႈမႄႈၶဝ် ၶိုၼ်ႈၼႃႇတူၺ်းယဝ်ႉၼႃႇ။ လွၼ်ႉၼႆႉဝႃႈ ယၢပ်ႇၸႂ် လၢၵ်ႈၵၼ်ၵႂႃႇလူးၼႆႉ။ ၶိုၼ်ႈတႄႇ ပေႃးဢူႈမႄႈတၢႆ ဢဝ်ၵၼ် ပိူၼ်ႈဝႃႈ ၶဝ်ၶိုၼ်ႈယိူၼ်းလႆႈ။ ဝႆႈပႃဝႆႈမႃး ပေႃးၶိုၼ်ႈၼၢဝ်ယႂ်ႇ ၵိၼ်ယႃဝႆႈဝႃႈထႅင်ႈဝႃႈ ပေႃးဝႃႈၼႃႈတၢႆၼႃႇလႄႈ တွၼ်ႈပေႃးပၢႆႈဢေႃႈ။ မၼ်းတေလုၵ်ႉလဵၼ်ႈၼေႃႈ။ ၸႂ်ႁိုဝ်ၼေႃႈ ၸႂ်ႁိုဝ်ၼေႃႈ ဢဝ်ၵၼ်ၵႂႃႇလူး ၼၢင်းၶၢႆၸၢႆးလႄႈ ႁဵတ်းၼႆဢေႃႈ။ ဝႆႈတၢင်းၼၢင်းတၢင်းၶုၼ် ဢွၼ်ၵၼ်ယိုၼ်းၵိၼ်ၼိူဝ်လွမ်း မိူဝ်ႈထိုင်ၵၢင်ႁၢဝ် တၢင်းသၢဝ်လႄႈ တၢင်းၵႂၢင်ႈ ၸၢႆးယွတ်ႈၶမ်းႁၢႆ သမ်ႇမႃႇ တၢင်းၼၢင်းမွၵ်ႇသွႆလၢႆ ဢွၼ်ၵၼ်ဢွၵ်ႇပၢႆႈ မိူင်းဢသၢဝ်းဝၼ်း လွႆလိူင်ၶမ်းယဝ်ႉ။ ဝိၼႃႇသေႇၵွင်းတၢင်ႇ ၽႃႇမွၵ်ႇၵုမ်လၢႆ ထႃႈတၢင်းႁၢဝ် တၢင်းၶုၼ်တၢင်းၼၢင်း ဢွၼ်ၵၼ်လတ်းၶိုၼ်ႈၼိူဝ်လွင်ႈ ၵေႃႈၽႃႇၼၢႆးၼၢင်းယွင်ႈယွင်ႈ လူမ်းထွင်ႈၵေႃႈၵၼ်ယႅၼ်ႇယႅၼ်ႇ လူမ်းပဵၼ်မႂ်ႇႁူၵေႃႈၵၼ်မွၼ်းမွၼ်း သဵင်မွၼ်းၶၼ်ၵေႃႈ ၶႂ်ႈႁႂ်ႈၸပ်းၼၢဝ်ၸႂ် ပေႃးၶၼ်လွႆလွႆဝႃႈ ပေႃးပိူဝ်ႈတၢင်းၵႃႈၵွင်ႈငၢႆႈ ဢဝ်တၢင်းၵႃႈၵွင်ႈငၢႆႈ လူမ်းမႃးပတ်ႉ လူမ်းမႃးဝတ်းၼင်ႇငၢႆႈလၢႆ လူမ်းမႃးသမ်ႉမႃးယၢဝ်း ၶွင်ၼမ်ႉမီးမႃးႁိၼ်လူင် လုၵ်ႈယၢဝ်းလီဝႆႉ ႁိုဝ်ၵေႃႈႁိုဝ် ၵတ်းၵေႃႈၵတ်းဢဝ်ၼႆၼေႃႈ။ ဢွၼ်ၵၼ်ၼွၼ်းၼိူဝ်မၢၵ်ႇႁိၼ်ၼႆႉ မုၵ်ႉၵူႈႁဝ်း ဢွၼ်ၵၼ်မိူဝ်းႁိုဝ်ၵေႃႈ မၼ်းပဵၼ်လႅၼ်မိူင်းပႃႇရႃႇၼသီႇဢဝ်ၼႆ ဝႃႈၼႆလႄႈ ဢွၼ်ၵၼ်ၼွၼ်းၵႃႈၶိုၼ်းၼၼ်ႉ ဢွၼ်ၵၼ်ၼွၼ်းၼိူဝ်မၢၵ်ႇႁိၼ်ၼၼ်ႉ ၼၢင်းၵေႃႈ ပႆႇတၼ်းထွတ်ႇၵႂၢင်ႈသႅင် ႁဵတ်းပဵၼ်ၵူၼ်းၸၢႆး ၼွၼ်းႁဵတ်းၵေႃႉၵၼ်ၵၼ်ၼၼ်ႉၼေႃႈ ၼေႃႈ။ ဢူဝ်း ဢလိူၵ်ႈဢလႄႇ သႃမီး ၽၢႆႇမႄႈမႃး ဢေႃႈ ၽၢႆႇမႄႈႁၢင်ႈမႃး ႁၢၵ်ႈဢုမ်ႇတေပႅတ်ႈၵၼ်ၼႆ 3 လိူၼ်ပၢႆဢႃႈ ပဵၼ်မႄႈႁၢင်ႈ ၵမ်းၼႆႉ ပဵၼ်ၽၢႆႇမႄႈႁၢင်ႈ ႁႃသွၵ်ႈ သွၵ်ႈဝႃႈ ႁႃတဝ်ႈၵိၼ် ပူၵိၼ်ပႃ ၵိၼ်ႁွႆ ၵိၼ်ၵုင်ႈ ၵိၼ်ၶဵတ်ႇ ဢၼ်တဵၵ်းၼႂ်းႁူး ဢၼ်တဵၵ်းၼႂ်းထမ်ႈ ႁိၼ်မၢၵ်ႇၼိူဝ်မၢၵ်ႇမႃ ၼႂ်းငၢပ်ႇ ၼႂ်းၽင်ႇၼမ်ႉၽင်ႇငေႃး မၼ်းၵေႃႈ သွၵ်ႈၵူၵ်း သွၵ်ႈၵၵ်ႉ သွၵ်ႈၵူၵ်း သွၵ်ႈၵၵ်ႉ ၶိုၼ်ႈမႃး မႃးၺႃးသႂ်ႇၶႃသွင်ၵေႃႉ ၼွၼ်းလူၺ်ႈၵၼ်ယဝ်ႉလူးၼေႃႈ။ ဢေႃႈ ၺႃးယဝ်ႉ ၺႃးယဝ်ႉ တၢင်းဢီႇဢႃႇ မီးၽူဝ်ၼႆႉ တၢင်းႁႃးပႅတ်ႈၽူဝ်လႄႈ 3 လိူၼ်ပၢႆ လုမ်းလုမ်းၼေႃႈ။ ၸႂ်ႈယဝ်ႉ ၵမ်းၼႆႉ သမ်ႉမႃးၺႃးၵူၼ်းၸၢႆးသွင်ၵေႃႉ ၼွၼ်းႁူမ်ႈပွင်ၵၼ်သေၸႃႉ တႃႇၵေႃႉၼိုင်ႈၵေႃႈ တေလၵ်ႉဢဝ်မိူဝ်း ႁႂ်ႈမိူဝ်းပဵၼ်ၵေႃႉႁူမ်ႈတူၼ် သဵတ်ႈၸႃႇပွင်ၼၢႆးၵွၼ်ႇယဝ်ႉ။ ႁႃႉ ၸႃႉတႄႉမႂ်း ၸႃႉတႄႉမႂ်း ၵဝ်တေဢဝ်မိူဝ်း ၼႆႉ ဢဝ်မိူဝ်းႁဵတ်းၽူဝ်ၵဝ် ပေႃးဝႃႈမၼ်းၶၢမ်ႇႁဵတ်းၽူဝ်ၵဝ် ၵွႆးၵိၼ် ၼႆဝႃႈ။ လႅၼ်ႈလႅၼ်ႈၵေႃႈ လႅၼ်ႈဢဝ်ၵမ်းၼႆႉ သမ်ႉၵႂႃႇၺႃးၵူၼ်းၸၢႆးတူႉဢႃႈ မၼ်းၸႅင်ႈတႄႉ ၵႂႃႇၺႃးၼၢင်းမွၵ်ႇသႂ်ႇလၢႆၵႂႃႇၼေႃႈ ၸိုင်ႈလူင်းၵႂႃႇ ၵမ်းၼႆႉ မၼ်းၼင်ႈတိုၵ်ႉမႆႈမႆႈဝႆႉၵႃႈ ၵၢင်သႅင်ၼၼ်ႉ မၼ်းၼင်ႈလႆႈတိုဝ်းဝႆႉလူးၼေႃႈ။ လႄႈၵမ်းၼႆႉ ၽၢႆးၵေႃႈ မၼ်းၸင်ႇ ပျွင်းယူႇၵေႃႈ မၼ်းယၢပ်ႇဝႆႉၵေႃႈ ၸင်ႇပျွင်းႁဵတ်းသၢဝ်ဢွၼ်ႇၵေႃႈ မၼ်းယၢပ်ႇ။ ၵမ်းၼႆႉ ဢၼ်ပဵၼ်ၼၢင်းမွၵ်ႇသႂ်ႇၵေႃႈ တိုၼ်ႇမႃးဢႃႈ ပဵၼ်ၵူၼ်းၸၢႆးတူႉၼၼ်ႉ ၽႂ်ၼႆႉဢႃႈ ၽႂ်ၵဝ်ၵႂႃႇၵႃႈလႂ်ၼႆႉဢႃႈ။ ၵဝ်ပဵၼ်ၽၢႆး ဢေႃႈ ပဵၼ်ၽၢႆးဢႃႈ။ ၸဝ်ႈၵဝ်ႇပဵၼ်ၵူၼ်းၸၢႆးၼႆႉ မဵဝ်းႁၢင်ႈဢႃႈ။ ပဵၼ်ၵူၼ်းၸၢႆး လႄႇဝၢၼ်ႈလႄႇမိူင်း ႁႃးမိတ်ႈသူၺ်ႇႁဝ်း ႁဵတ်းၵေႃႉၵၼ်လႄႈ ဢွၼ်ၵၼ်ၼွၼ်းၼႂ်းမၢၵ်ႇႁိၼ်ၼၼ်ႉ။ မိတ်ႈသူၺ်ႇၸဝ်ႈတႄႉ ၵဝ်ဢမ်ႇမႃး ၵဝ်ဢဝ်ၸဝ်ႈမႃးၵေႃႉလဵဝ်ၵူၺ်းဢႃႈ။ ၵဝ်တေဢဝ်ၸဝ်ႈမႃးႁဵတ်းၸဝ်ႈႁဵတ်းၽူဝ်ၵဝ် တီႈယူႇမိူင်းမီးၵႃႈလႂ် ၼႆႉ ထမ်းၼႆႉၵူၺ်းၵဝ်။ ဢေႃႈ ၽၢႆးတႄႉ တေမႃးဢဝ်ၵူၼ်းၼႆႉ ဢၢပ်ႈဢဝ်ႁႃႉ။ ဢၢပ်ႈႁူၼႃႈ သုတ်းတီႈၶႂ်ႈလႆႈယဝ်ႉယူႇ။ ပေႃးၶႂ်ႈလႆႈၵေႃႈ ဢၢပ်ႈဝႆႉ။ ဝႆႉၵႃႈပိၺ်ႇၺႃႇမႂ်း မီးသင်လႃႇ။ ပေႃးမႂ်းမီးပိၺ်ႇၺႃႇတႄႉ ၵဝ်ၵေႃႈဢမ်ႇဢဝ်မႂ်းၼႃႈ။ ၵဝ်ပဵၼ်ၵူၼ်းၼႆႉ ပေႃးဢမ်ႇၸႂ်ႈမဵဝ်းမီးပိၺ်ႇၺႃႇၼႆႉ ၵဝ်ဢမ်ႇဢဝ်။ ဢၼ်ပိၺ်ႇၺႃႇတႄႉ ၵဝ်ဢမ်ႇမီး ၵဝ်မီးဢုၵ်ႉၸႃႇၶွင်လီ။ ဢုၵ်ႉၸႃႇၶွင်လီ မႂ်းပဵၼ်မဵဝ်းသင်။ ၵဝ်မီးပၢၼ်းၵုမ်းလိၼ် ပေႃးလႆႈမႃးတိုၼ်းပႆလိၼ် ပၢင်လႂ်ၵေႃႈလႆႈ။ ၵႂႃႇၼႂ်းလႅတ်ႇမႆႈၵေႃႈဢမ်ႇမႆႈ ၵႂႃႇၼႂ်းၽူၼ်ၵေႃႈဢမ်ႇယမ်း ပဵၼ်ၵၢမ်ႇပဵၼ်ပၢၼ်းၵုမ်းလီ။ လီယဝ်ႉ ဢဝ်မႃးၼႄၵဝ်တူၺ်းလူး။ ၼႆႉ ၸူမ်းယဝ်ႉ။ ပဵၼ်သင် ၵူၺ်းၵႃႈ တင်းၵူၼ်းလႄႈ တင်းၽၢႆး ၽူႈၸၢႆးလႄႈ မႄႈယိင်းၸိုင်ႈသူၼႆႉ ပေႃးဢမ်ႇၸႂ်ႈ ပေႃးဢမ်ႇလႆႈၸဵတ်းၶိုၼ်းၼႆ ဢမ်ႇလႆႈၼွၼ်း။ ၵွတ်ႇၶေႃးၵေႃႈဝႃႈၵၼ် ၵူၺ်းၵႃႈ ၼွၼ်းတႄႉၼွၼ်းလႆႈ ၼွၼ်းလႆႈႁဵတ်းသင် ၼွၼ်းဢဝ်လင်တူဝ်ၵၼ်ၵူၺ်း။ ပေႃးပႆႇလႆႈႁူၵ်းၶိုၼ်းၸဵတ်းၶိုၼ်းၼႆ တေဢမ်ႇလႆႈၼွၼ်းၵွတ်ႇၶေႃးၵေႃႈဝႃႈ ပေႃးမႃးယိူၼ်ႉလႆႈၵေႃႈယိူၼ်ႉလႆႈ ပေႃးမႃးဢမ်ႇယိူၼ်ႉလႆႈၵေႃႈ ႁၢမ်ႈဢဝ်ၵၼ်ယဝ်ႉ။ ယိူၼ်ႉလႆႈ ယိူၼ်ႉလႆႈ ၵေႃႈပဵၼ်မီးႁႅင်းဝႆႉ 3 လိူၼ်ပၢႆဢဝ်ဝႆႉဢႃႈ။ လႆႈၸဵတ်းၶိုၼ်းဝႆႉ သုတ်းတီႈမီးၸဝ်ႈမီးၽူဝ်ယဝ်ႉ မႃးယိူၼ်ႉလႆႈဢႃႈ။ လဵဝ် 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 ၼႆလႄႈ ၵမ်းၼႆႉ မၼ်းၼွၼ်း ႁဵတ်းတူဝ် ၶိုၼ်းလႂ်ၵေႃႈ ဢမ်ႇပၼ်မၼ်းလပ်း ပေႃးႁႃလပ်း ႁႃလပ်းဢီး ပေႃးႁႃလပ်း ႁႃလပ်းဢီး ပေႃးႁႃလပ်း ႁႃလပ်းဢီး ပေႃးၶိုၼ်းလႆႈလပ်း ပေႃး ပေႃးႁႃလပ်း ႁႃလပ်းဢီး ဝႃႈၼႆဝႃႈ ပီႈဝႃႈဝႃႈၼေႃႈ သူပီႈဢီးႁဝ်းလႃႇ ႁၵ်ႉသူ ၼႆဝႃႈ ပေႃးသူလပ်းပႅတ်ႈႁဝ်း ႁဝ်းၵေႃႈပျေႃႇၸွၵ်း ၼႆဝႃႈၼေႃႈ။ မီးလူင်ပီႈ မီးၵေႃႈဢမ်ႇယုမ်ႇသူၼႃႇ ၼၢင်းဢိူၺ်းပီႈ။ ယႃႇပေလပ်းပႅတ်ႈႁဝ်းၼႃႈ ယႃႇပေလပ်းပႅတ်ႈႁဝ်းၼႃႈ ၼႆ ၽူႈၽၢႆႇႁႃၵႃႈၵီႈလီလီ ဢဝ်ၶိုၼ်းၼႆႉ လႆႈလပ်းပႅတ်ႈၵွၵ်း ထိုင်မႃးၶိုၼ်းၸဵတ်း ၶႂ်ႈလပ်းၼႃႇ မၼ်းၵေႃႈဢမ်ႇဢီႈဢႃႈ ၵမ်းၼႆႉ ပေႃးမၼ်းဢီႈဢႃႈ ၼႆၵေႃႈ လပ်းသိင်ၽူဝ်ၼႃႇ ပေႃးႁူၼ်ႉႁူၺ်ႈႁူၼ်ႉလွႆ ဢူဝ်ႈ ဢူဝ်ႈ လႄႈၼေႃႈ ၵမ်းၼႆႉၵေႃႈ လၢၵ်ႈဢဝ်မၢၵ်ႇႁိၼ်မႃး ၵမ်းၼႆႉ ၼမ်ႉၼမ်မွင်မီး ၸွႆႈႁႃၶၼ်ၼႆလူး ဢဝ်မႃးၵမ်း သၢၵ်ႈမၼ်းၵေႃႈ ႁူဝ်ၽႃႉဢိတ်း မၼ်းၵေႃႈ လၢတ်ႈၼမ်မၼ်းၼၼ်ႉၼေႃႈ ဝႆႉဢိူဝ်ႈ တၢႆယဝ်ႉယဝ်ႉ တၢႆယဝ်ႉ ပေႃးတၢႆၵေႃႈ ဢဝ်ပၢၼ်းၵုမ်းသွင်ႇသွႆ ဢဝ်ပၢၼ်းၵုမ်းသွင်ႇသွႆ ၼေႃႈ ပေႃးပၢၼ်းၵုမ်းသွင်ႇယဝ်ႉၼႆၵေႃႈ ၵၢင်သႅင်ၵေႃႈမီး ပၢၼ်းၵုမ်းၵေႃႈမီးၼေႃႈ ၸိူဝ်းပၢၼ်းၵုမ်းလိၼ် ဢႃႇၵႃႇသၵွင်ၵၢင်ႇၵၢင်ႇ ဢႃႇၵႂႃႇတီႈၵေႃႈမႆႈ ၶိုၼ်ႈမႃးလူင်းတီႈၽင်ႇၼမ်ႉၵေႃႈ ဢၼ်ၼႆႉၵေႃႈမႆႈ ဢေႃႈ ၽူႈၶဝ်ၼႆႉ ၵၢင်လႂ်ၼေႃႈ ၼေႃႈ ဝႃႈၼႆၼေႃႈ မၼ်းၵေႃႈဝိၼ်လူင်းမိူဝ်းၵေႃႈမႆႈ ဝတ်ႉၵႂႃႇၵႂႃႇ ၸိူင်ႉၼႆ ၵၢင်ဝႃႈၼႆၼေႃႈ ၵေႃႈၼႆ ဝႃႈမိူဝ်ႈတူၵ်းဝဵင်းမိူင်းပႃႇရႃႇၼသီႇတႄႉ ၵေႃႈမႆႈ မိူဝ်ႈတူၵ်းၼႆႉ သူၼ်မွၵ်ႇတၢင်းဝၼ်းၵေႃႈ ၶမ်ႈဢႃႈ လႄႈ မၼ်းၵေႃႈဝႃႈ ၶိုၼ်းၼႆႉ ၵဝ်တေၼွၼ်းၼႂ်းသူၼ်ႁွမ်ပၢၼ်းလၢမ်း တီႈမိူင်းၶၢင်ထၢၼ်ႇၼႃႇ ပဵၼ်မိူင်းလႂ်ၵေႃႈ ဢမ်ႇႁူႉဢမ်ႇၸႅင်ႈ မိူဝ်ႈၽုၵ်ႈတူၵ်း ၵႂႃႇထၢမ်တူၺ်းလူးၵွၼ်ႇ။ ၶိုၼ်းၼႆႉ ၼွၼ်းတီႈသူၼ်မွၵ်ႇ ဢူးယိၼ်ႇ ပႅင်ႇၸဵၼ်ႇတွၼ်ႈ ပႅင်ႇၸဵၼ်ႇ ပဵၼ်ၼင်ႇလၢတ်ႈလၢႆ ထႃႈသူၼ်ႁွမ်ယဝ်ႉ။ မိူဝ်ႈၽုၵ်ႈၵေႃႈ ၸင်ႇၵွႆႈမိူဝ်းထၢမ်ႁႃတူၺ်း ပဵၼ်မိူင်းလႂ် ပဵၼ်တိူင်းလႂ်လႃးလႃး ၸၢမ်ႇယိင်းလွမ် ထၢမ်ပီႈထၢမ်ၼွင်ႉလူးၵွၼ်ႇ။ ၼွၼ်းၵၼ်ၼႆၵွၼ်ႇ ၶိုၼ်းၼႆႉ မိူဝ်ႈၽုၵ်ႈ ၸင်ႇၵွႆႈၵႂႃႇထၢမ်ပီႈထၢမ်ၼွင်ႉ။ မၼ်းၸဝ်ႈၵေႃႈ ၼွၼ်းၼႂ်းထိူၼ်ႇၼႆႉ ၼၢင်းၼမ်ႉႁူဝ်သွၼ်ၼၼ်ႉၼႃႇ ၼွၼ်းၵႃႈသိုဝ်ႈၼႂ်းသူၼ်မွၵ်ႇၼႆႉ။ မိူဝ်ႈလႅင်းမႃး ၵမ်းၼႆႉ ဢႃႇလိၵ်ႈလႄႈၵႃႈ ဢႃႇလိၵ်ႈဢႃႇလႄႈလႄႈၵႃႈ ၵမ်းၼႆႉ ၼၢင်းမဵတ်ႉသၵ်ႉၼႆႉ သမယၼႃႇ ၶႂၢင်ႉၸဝ်ႈၶုၼ်ႁေႃၶမ်း တေၵႂႃႇ လဵၼ်ႈသူၼ်မွၵ်ႇၵွၼ်ႇၼေႃႈ။ ဢေႃႈ ၸဝ်ႈပီႈဢိူၺ်း ၶႃႈၼၢင်းၼွင်ႉ တေၵႂႃႇလဵၼ်ႈသူၼ်မွၵ်ႇၶႃႈဢေႃႈ မိူဝ်ႈၼႆႉ။ ၵႂႃႇလႄႈပီႈ ၵႂႃႇလႄႈပီႈ။ လူဝ်ႇၵူဝ်သင်ၼႃႇ ၼႃႈၽုင်ၼႃႈၶဝ်တႄႉ ၶုတ်းၶွင်ၵေႃႈ ငႅတ်ႈယဝ်ႉယဝ်ႉ လူဝ်ႇၵူဝ်သင်ဢိတ်းယဝ်ႉ ဝႃႈၼႆလႄႈ မၼ်းၼၢင်းၵေႃႈ ၸူဝ်ႈၸိူင်ႉဢဝ်ၼၢင်းႁႂ်ႈလူင်းၵႂႃႇ မႂ်းၵေႃႈလဵၼ်ႈသူၼ်မွၵ်ႇၼေႃႈ။ ၵႂႃႇ ဢူဝ်ႈ ၵႂႃႇဢုပ်ႇၵၼ်ၼႂ်းသူၼ်မွၵ်ႇ ဢလူဝ်း ၶႅမ်ႉၵႅၼ်ႇၼေႃႈ မွၵ်ႇႁဝ်းၼႆႉဢႃႈ ႁဝ်းလႆႈ ႁဝ်း 7 ဝၼ်း ႁဝ်းမႃးၼေႃႈ မၢင်ၸႃႉၵေႃႈ တိုၵ်ႉၵီႈၼႆႉ မၢင်တီႈၵေႃႈ တိုၵ်ႉပူႇၼေႃႈ ၵမ်ႈၽွင်ႈၵေႃႈ ပေႃးႁူႇ မၢင်ၸႃႉၵေႃႈ ပေႃးႁဵဝ်ႇ မၢင်ၸိူဝ်းၵေႃႈ ပေႃးႁႅင်ႈ ၵမ်ႈၽွင်ႈတိုၵ်ႉဢွၵ်ႇၶႅမ်ႉ ၵမ်ႈၽွင်ႈၵေႃႈ တိုၵ်ႉၵီႈ မၢင်တီႈၵေႃႈ တိုၵ်ႉဝၢတ်ႈၼေႃႈ ၸၢင်ႈလၢတ်ႈႁွမ်ၵေႃႈ ႁွမ်ၸိူဝ်းမီး ၸိူဝ်းမီးၸွတ်ႇတႄႉၼေႃႈ ဢုပ်ႇၵၼ်ယူႇၼႆ။ ၵမ်းၼႆႉ မၼ်းၼၢင်းၵေႃႈ ႁူႉယဝ်ႉၼေႃႈ ဢေႃႈ ပိူၼ်ႈမႃးလႄႇသူၼ်မွၵ်ႇ ႁဵတ်းၵေႃႈ လႆႈၵႂႃႇထၢမ်တူၺ်းၵႂႃႇၼႆ။ ပိူၼ်ႈၵေႃႈထၢမ် ဢေႃႈ ပီႈၼၢင်းၶဝ်ၶႃႈ ပီႈၼၢင်းၶဝ်ၶႃႈ မၼ်းပဵၼ်သူၼ်မွၵ်ႇ ဝၢၼ်ႈလႂ်မိူင်းလႂ်ၶႃႈၼႆၼေႃႈ။ ဢေႃႈ ၼွင်ႉၸၢႆး ၼွင်ႉၸၢႆး မၼ်းပဵၼ်သူၼ်မွၵ်ႇ မိူင်းပႃႇရႃႇၼသီႇဢိူဝ်ႈၼႆ။ ဢေႃႈ ၸိုဝ်ႈပဵၼ်သူၼ်မွၵ်ႇ ၸဝ်ႈႁေႃၶမ်းၵမ်းလဵဝ်ဢိူဝ်ႈ။ ဢေႃႈ ဢၼ်မႃးလႄႇၼႆႉ ၶႃႈလူဝ်ႇပဵၼ်သထေးၶႃႈ။ ဢမ်ႇၸႂ်ႈဝႆႉ ႁဝ်းၼႆႉပဵၼ်ၼၢင်းမိူင်းဢိူဝ်ႈ ပဵၼ်ၼၢင်းဢီႈၽျႃးမႁႃႇတေႇဝီႇ ပိူၼ်ႈၸုမ်ႈၵမ်းလဵဝ်ဢိူဝ်ႈ။ ဢေႃႈ ၸဝ်ႈဢေႃႈ သူလုၵ်ႉလႂ်မႃး ဢၢႆႈၼွင်ႉ။ ဢေႃႈ ၶႃႈလုၵ်ႉတၢင်ႇတီႈသီႇပႅၼ်မိူင်းမႃးၶႃႈဢေႃႈ။ လုၵ်ႉတၢင်ႇတီႈသီႇပႅၼ် ပႅၼ်တီႈမိူင်းပုၼ်ႉမႃးၶႃႈဢေႃႈ။ ၵမ်းၼႆႉ ၼၢင်းၼႆႉ ဢဝ်တၢမ်ၵႄႈတူၺ်းဢဝ် ၵၢင်သႅင်မၼ်းၼႃႇ။ ဢဝ်တၢမ်ၵႄႈတူၺ်း ၵၢင်သႅင်ၼေႃႈ။ ပေႃးတၢမ်ၵႄႈတူၺ်း ၵၢင်သႅင် ပဵၼ်ၵၢင်သႅင်မၼ်းၼႃႇလႄႈၼေႃႈ။ ဢၼ်ပၼ်လုၵ်ႈၸၢႆးၼႆႉလူး။ ဢေႃႈ လႄႈဝႃႈ ၵူၼ်းၵေႃႉၼႆႉၼႆႉ မၼ်းၸႂ်ႈၵူၼ်းၸၢႆးၸႅတ်ႈလူးၼႆ။ မၼ်းၸႂ်ႈၵူၼ်းၸၢႆးၸႅတ်ႈတႄႉတႄႉလူးၼႆ။ မႃးတိုဝ်းၵႂၢင်ႈသႅင်ၼႆႉ တိုဝ်းၽၢႆႇၶႂႃၼႆႉ ယင်းပဵၼ်မႄႈယိင်း ဢေႃႈ ယင်းပဵၼ်ၵူၼ်းၸၢႆးၼႆႉ ၵဝ်ထၢင်ႇမၼ်းပဵၼ်မႄႈယိင်းၵေႃႈ ႁဝ်းမႃးတူၺ်းၼႆႉ။ ဢေႃႈ ဢၢႆႈၼွင်ႉ ဢၢႆႈၼွင်ႉ ဢေႃႈ ၶႃႈ ၵႂၢင်ႈၵႃႈသူမႃးၸမ်ၸမ်ႁဝ်းလူး။ ဢေႃႈ ႁိုဝ်ၶႃႈ ၼႆႉ ၵႂၢင်ႈသႅင်သူၼၼ်ႉ သူသိုဝ်ႉၵႃႈႁိုဝ် ၶဝ်ႁဵတ်းပၼ်သူ သူဢဝ်ၵႃႈလႂ်မႃး လၵ်ႉသမ်ႉမႃးယူႇဝၢၼ်ႈလႂ်မိူင်းလႂ် ပဵၼ်ၽႂ်ႁဵတ်းပၼ်သူ ၵၢင်ႈသႅင်ၶႅမ်ႉၵျႃႉ ၼေႃႈ ၼေႃႈ ၸဝ်ႈပီႈၼၢင်းမိူင်းဢိူၺ်း ဢၼ်ၼႆႉ မၼ်းၸႂ်ႈဝႃႈ ႁဵတ်းဢဝ်ဝၢၼ်ႈႁဝ်းမိူင်းႁဝ်း ဢမ်ႇၸႂ်ႈၶႃႈ။ မၼ်းပဵၼ်ၶွင်ၸူႉၶွင်ၸူး ၶွင်ၵူၼ်းၸၢႆး ၽၢၵ်ႇၵၼ်ဝႆႉလႄႈ ၶႃႈၶဝ်လႆႈသိုပ်ႇလႆႈတိုဝ်းၶႃႈဢေႃႈ။ ၸႃႇတိမိလႃႉ ၶႃႈၼႆႉပဵၼ်ၼၢင်းမွၵ်ႇသေႃးလၢႆး လုၵ်ႉမိူင်းသဝႃႇလႃႇမႃးၶႃႈ။ ၶႃႈၶိူဝ်ၸဝ်ႈပီႈ သုဝၼ်ႇၼ ပျႃႇမၶတိယမင်း ဢွၼ်ၵၼ်မႃးၼွၼ်းၵႃႈသီႇၽင်ႇၼမ်ႉၼႆႉ ၵမ်းၼႆႉ ၽိူဝ်ႇလိုၵ်ႉမႃးလႄႈ ၽၢႆးမႄႈႁၢင်ႉ သမ်ႉမႃးဢဝ်ၶႃႈၵႂႃႇလႄႈ ၶႃႈၵေႃႈဢမ်ႇၸႂ်ႈလႃးလႃး ၶႃႈၵေႃႈဢမ်ႇၸၢင်ႈၸဵၼ်းၸႃးသင်လႄႈ ၵႂႃႇမႃးႁိုင်မၢင်ၵေႃႉ မႄႈၽၢႆးတူဝ်ၼၼ်ႉတၢႆ သမ်ႉလႆႈပၢၼ်းၵုမ်းမႃး ပၢၼ်းၵုမ်းဢမ်ႇလႆႈပႆလိၼ်ၶႃႈ။ ဢေႃႈ ၸူမ်းယဝ်ႉ ၸူမ်းယဝ်ႉ ပဵၼ်လုၵ်ႈၸၢႆးႁဝ်းဢိူဝ်ႈ ပဵၼ်လုၵ်ႈၸၢႆးႁဝ်းဢိူဝ်ႈ ဢၼ်ၼၼ်ႉပဵၼ်လုၵ်ႈၸၢႆးႁဝ်းၵမ်းလဵဝ် မၼ်ႈမၼ်ႈၵၢၼ်ၵၢၼ်ယဝ်ႉ ယႃႇပေမႆႈၸႂ်သင်လႃႈ။ မႃးလႄႈ မႃးလႄႈ မိူဝ်းႁႃတီႈႁၢင်ႈတီႈႁေႃႁဝ်း မိူဝ်းၶိုၼ်ႈပႂ်ႉၶိုၼ်ႈပႃးႁဝ်း ပဵၼ်လုၵ်ႈၸၢႆးႁဝ်းၵမ်းလဵဝ်ဢိူဝ်ႈၼၼ်ႉ ၸူမ်းယဝ်ႉ ၸူမ်းယဝ်ႉ ၼၼ်ႉပဵၼ်ၶွင်ႁဝ်းဢိူဝ်ႈ ဝႃႈၼႆၼႃႇ။ ၸူမ်းၸူမ်းသိူဝ်းသိူဝ်းတႄႉၼေႃႈ၊ ပေႃးၸူမ်းၸူမ်းသိူဝ်းသိူဝ်း ပဵၼ်လုၵ်ႈၸၢႆးၶဝ်ယဝ်ႉ ဝႃႈၼႆၼေႃႈ။ မၼ်းၵေႃႈဢွၼ်ၵၼ်ပွၵ်ႈဝၢႆႇသၢႆ ၶိုၼ်းမႃးယူႇႁၢင်ႈယူႇႁေႃ ပႂ်ႉယူႇတႄႉ ၵမ်းၼႆႉ မႃးပႂ်ႉမႃးယူႇမႃးၵိၼ် မႃးပျေႃႇမႃးသိူဝ်း ၵႃႈသိုဝ်ႈၼႃႇ ၸိုင်ႈတိူင်းမိူင်းၶမ်းယဝ်ႉၼေႃႈ။ ဢၼ်ပဵၼ်ၼၢင်းမွၵ်ႇသလၢႆႉ ငၢႆႈၼင်ႇၵဝ်ႇ မႃးယူႇပႂ်ႉၸဝ်ႈပႂ်ႉၵူဝ်မႃးၼႆလႄႈ ၵတ်းၸႂ်ၶေႃးသၢမ်သၢၵ်ႈ ဝၼ်းလႂ်ဝၼ်းလႂ်ၵေႃႈ ပႂ်ႉမုင်ႈမွင်းတွင်းတႃႉ ငၢင်ႉႁူၽႃႁူလႅင်း ငၢင်ႉႁူပတႅင် သေ ပႂ်ႉတူၺ်းၶုၼ်ႁေမင်းသႃႇ တေမႃးၽႅဝ်ဝၼ်းလႂ်ၸမ်ၼေႃႈ။ တေမႃးၽႅဝ်ဝၼ်းလႂ်ၸမ်ၼေႃႈ ၼႃႈၶဝ်ႈၶျေႃးၸိုၼ်ႈပၢင် ၵမ်းၼႆႉ လႆႈမႃးၶုပ်ႉႁူပ်ႉၵၼ်ယဝ်ႉ ႁူပ်ႉပေႃႈႁူပ်ႉမႄႈ ၵႃႈၼႃႈဝၢင်းလိူင်ၶၢင် ၶုၼ်ၸဝ်ႈမင်းၸႃႇ ၶုၼ်ၸဝ်ႈပဵၼ်ၼၼ်မႃးယဝ်ႉ။ ဢူဝ်ႈ ပဵၼ်ၼၼ်မႃးၼေႃႈၼႆ ဝၢႆးၼၼ်ႉၵေႃႈ ပႆသမ်ႇပႃႇသၵေႃႉၼေႃႈ တိုၼ်ႇမႃးယဝ်ႉၼေႃႈ ပွင်ၸဝ်ႈတိုၼ်ႇမႃး ဢူဝ်ႈ ၼၢင်းၵဝ်ၼႆႉ ၵႂႃႇလႂ်ၼေႃႈ၊ ၼၢင်းၵဝ်ၼႆႉ ၵႂႃႇလႂ်ၼေႃႈ။ ၼၼ်ႉလႄႈ ႁၼ်တီႈၽၢႆႇလႅင်ၵႂႃႇ မိူဝ်ႈၶိုၼ်းၵႆၼႆႉ တေဝႃႈ ပၢႆႈမိူဝ်းႁႃမိူင်းၽၢႆးၵေႃႈ မၼ်းၵႂႃႇႁတ်းမိူဝ်း။ မၼ်းမႃးၸၢင်ႈပၢႆႈမိူဝ်း ယိုဝ်းၵေႃႈ မၼ်းၵႂႃႇတၢင်းၼႃႈ ၵေႃႈမၼ်းဝႃႈဝႆႉၵႂႃႇ ပေႃးပဵၼ်ၼႆတႄႉ မႆႈၸႂ်ယွၼ်ႉၼၢင်းယိင်းၼႆႉ ၼမ်ၼႃႇ၊ မႆႈၸႂ်ယွၼ်ႉၼၢင်းယိင်းၼႆႉ ၼမ်ၼႃႇ။ ၵႃႈလႆႈမႃးၵေႃႈ ယင်းမႃးၽၢတ်ႇၵၼ် ၶႅၼ်းႁႂ်ႈၵွၼ်ႇ။ ဢၼ်ဢဝ်ၵၼ်ငၢႆႈလႄႈ ဢမ်ႇၶႂ်ႈပၢႆႈၵၼ်လႃးလႃးၼႆႉ မီးမႄႈၽၢႆးလူင်ဝႆႉ။ ပေႃးပဵၼ်သၢဝ်ဢွၼ်ႇသၢဝ်ဢီႈၼႆႉ ပေႃးၸမ်ႁဝ်းဝႃႈ ပီႈဢိူဝ်ႈ ပီႈဢိူဝ်ႈဝႃႈ ပေႃးလပ်းၵၼ် ပေႃးလပ်းၵႃႈ ပၢင်လႄႈၵေႃႈ ဢမ်ႇတၼ်းႁူႉ ၸႂ်လူႉ ၸႂ်ဢမ်ႇသႂ်ႇ မိူဝ်းယဝ်ႉ ပွၵ်ႈဝၢႆႇသၢႆၶိုၼ်းမိူဝ်းယဝ်ႉ ၼႆၼေႃႈ။ မၼ်းၸဝ်ႈၵေႃႈမႃး ၵမ်းၼႆႉ ပွၵ်ႈဝၢႆႇသၢႆၶိုၼ်းမႃးၼႆဝႃႈ။ ဝၢႆးၵႃႈၵမ်းၼႆႉ သွၵ်ႈမႃး သမ်ႉၺႃးဢဝ်ႁွႆးတိၼ်ၽၢႆးတူင်ႇလႄႈ တူင်ႇ ဢေႃႈ ၽၢႆးမႃးဢဝ်ၵႂႃႇၼႆ ၽၢႆးမႃးဢဝ်ၵႂႃႇၼႆ ၼႆဝႃႈၼေႃႈ။ တၢႆဢဝ်ၵႃႈ ၽၢႆးဢဝ်ၵႃႈၵိၼ်ဢဝ် မၼ်းမေႃၵတိသိတ်ႉၸႃႇ မၼ်းမေႃတိုင်ႇမေႃၵၢဝ်ႇဢဝ် ၵႃႈသဵင်ပၼ်လၢႆလၢႆၵေႃႈ ၵႃႈၼၼ်ႉၵူၺ်းၼေႃႈ။ မၼ်းၼႆလႄႈ မၼ်းၸဝ်ႈၵေႃႈ ပွၵ်ႈဝၢႆႇသၢႆၶိုၼ်းမႃး ႁႃဝၢၼ်ႈႁႃမိူင်း ဝၢၼ်ႈပေႃႈမိူင်းမႄႈမၼ်းၼႃႇ။ ဝိၼ်မႃးယဝ်ႉ ဝိၼ်မႃးၵၢင်ဢဝ် သၢဝ်သၢဝ်လူမ်းမေႃႇတေႃႇ တတ်းၼႃႈႁွတ်ႈၼႃႈၽႅဝ် မိူင်းပႃႇရႃႇၼသီႇ ဢွၼ်ၵၼ်သူႇတဝ်ႈမႃး ၶဝ်ႈပိုၼ်ႉၸေႈၵၢမ်ႇထႃႇၼီႇၵူၼ်းၶိုၼ်း။ မၼ်းၸဝ်ႈၵေႃႈ ၶဝ်ႈမႃး မႃးၶျႃႉၸရွပ်ႈႁူဝ်ဝဵင်းယဝ်ႉ မႃးၶျႃႉၸရွပ်ႈႁူဝ်ဝဵင်း မိူဝ်ႈၼႆႉၵေႃႈ ၵူၼ်းပၢတ်ႇယိူဝ်ႈမၢတ်ႈ ၸဝ်ႈၶုၼ်မုၼ်ယႂ်ႇ ၶုၼ်ႁေႃၶမ်း သမ်ႉႁၼ်ယဝ်ႉၼႆၼေႃႈ လႅၼ်ႈမိူဝ်းလၢဝ်ဢဝ်ၼေႃႈ တီႈၶႃႈၸဝ်ႈ မိူဝ်ႈသိုၼ်းမိူဝ်ႈဝႃး မႃးၵေႃႉၼိုင်ႈ ၵမ်းၼႆႉမႃးထႅင်ႈၵေႃႉၶႃႈ။ ဢၼ်မႃးဝႃးမိူဝ်ႈသိုၼ်းၼၼ်ႉ ပဵၼ်သိတ်ႉၸႃႇပႃႇရမီႇ၊ ဢၼ်မႃးထႅင်ႈမိူဝ်ႈၼႆႉ ပဵၼ်ၸဝ်ႈဢုပ်ႉမိူင်းပႃႇရႃႇၼသီႇႁဝ်းၶႃႈမႃး မႃးၼႄတီႈၸရွပ်ႈသႃႇလႃႇႁူဝ်ဝဵင်းဢၼ်ၼႆႉ မႃးႁႃလုၵ်ႈၸၢႆးၵဝ်ၼႆႉ ၼေႃႈၼေႃႈ မႃးဢဝ်တီႈၶႃႈၼေႃႈ။ ပေႃးမႃးဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းလႄႈ ၵမ်းၼႆႉ ဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းလႄႈၼေႃႈ။ ဢွၼ်ၵၼ်ၵႂႃႇႁပ်ႉ ဢွၼ်ၵၼ်ၵႂႃႇပၢင်းၼႆႉ ပေႃးၼႆၵေႃႈ ႁိူဝ်ႉ ၵႄႈဝႆႉ ၵမ်းၼႆႉ ပဵၼ်ပွႆးလူင် 7 ဝၼ်း 7 ၶိုၼ်း ၶိုၼ်း ၶိုၼ်းၼႃႇ မဵင်းၵေႃႈၵႂႃႇ မႆႈ ၽိူဝ်ႇၵႂႃႇ ပေႃးၼႆၵေႃႈ ႁႄႉ ၶီႇၸႃႉႁၢင်ႈမႃး ၵႂႃႇပွႆးၽူႈၵေႃႈ ႁၼ်ဢေႃႈ ဢၢႆႈၵျွင်းဢႃႈ ၼၢင်းယိင်းယင်းလၵ်းယင်းလႅမ် မၼ်းဝႃႈ ၼေႃႈ လီလမ်လႅမ် ပွမ်ပႅမ်မႃး မိူင်းႁဝ်းဢွၼ်တၢင်း ႁႃႉ ငၢႆႈငၢႆႈတႄႉမႃး ဢဝ်ငၢႆႈငၢႆႈတႄႉမႃးၼႆလႄႈ ၸူမ်းၸူမ်းသိူဝ်းသိူဝ်း ၵႃႈလႆႈၺႃးၵၼ် မဵင်းၵႂႃႇၵွတ်ႇပၼ် မၢၵ်ႇၵႃႈမၼ်းၸဝ်ႈ ပေႃးႁႆႈၼေႃႈ ပီႈဢိူၺ် ပီႈဢိူၺ် ၼၢင်းၺႃးတေၵႂႃႇႁဵတ်းၽူဝ်ၽၢႆးဢႃႈ ၼႆဝႃႈ ႁိုဝ် ပီႈၽၢႆးမီးႁၢင်ႈ ၼႆဝႃႈ မႃးႁဝ်းၵႂႃႇ မၼ်းႁူႉလူး ႁဝ်းပဵၼ်ၵူၼ်းၸၢႆးတူႉၼႆၼေႃႈ ၽိူဝ်ႇလႆႈၸဵတ်းၶိုၼ်းမႃးလႄႈ ႁဝ်းပၼ်မၼ်းလပ်းႁေ ပွၵ်ႈဢႃႈ ၽိူဝ်ႇပၼ်လပ်းလႄႈ မၼ်းလပ်းၼုၵ်ႉၼႃႇလႄႈ ႁဝ်းမႃးႁိုင်ယႃႇတေၵွၵ်းၽူဝ်ၼႆလႄႈ ႁဝ်းဢဝ်ပၢၼ်းၵူႈမၼ်းမႃးႁႄႉ ၼႆ ဢူဝ်ႈ သူတႃႉမီးပိၺ်ႇၺႃႇလီလႄႈ ၸူမ်းယဝ်ႉ ၼၢင်းဢိူၺ်း ၸူမ်းယဝ်ႉၼႆလႄႈ ၵမ်းၼႆႉ ၸူမ်းသိူဝ်းၼႆဢေႃႈၼေႃႈ မႃးဢုပ်ႉဝၢၼ်ႈပိုင်ႈမိူင်း ဢုပ်ႉတိူင်းပိုင်ႈၼႄ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇ ပေႇၵျီးယဝ်ႉ ၵမ်းၼႆႉ ၵူၺ်းၼႆ ပႆႇယဝ်ႉၼေႃႈ။ ဝႃႈပေႃးဝႃႈ ထုၵ်ႇလႆႈတႅၼ်းၵၼ်ၼႆလႄႈ ၵႂႃႇမိူဝ်းၽိတ်ႈပၢင်းဢဝ် ဢၼ်ပဵၼ် ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉ မိူင်း ပေႃးဝႃႈ ပီၼၼ်ႉ ဢဝ်မႃးယူႇပျေႃႇၵိၼ်သႃႇသေ ႁႂ်ႈလႆႈပီၼီႈၶမ်း ႁႂ်ႈလႆႈပီၼီႈ မွတ်ႇၸရႃႇမွတ်ႇၽႆးၵၼ်ၼႆ ၵမ်းၼႆႉလႄႈ ပိူၼ်ႈၵေႃႈ ႁဵတ်းပွႆးႁဵတ်းလၢမ်း မိူဝ်းၽိတ်ႈမိူဝ်းပၢင်းဢဝ် ၶႃသွင်ထဝ်ႈ ၽူဝ်မေး ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉၼေႃႈ ဢဝ်မႃးယူႇၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇယဝ်ႉ။ ၸွင်ႇဝႃႈ ပေႃးတေတၢႆဢဝ် ႁႃပျေႃႇၼေႃႈ သင်ပၼ်ပိူၼ်ႈၵူႈလူႇတႄႉ ၶႅၼ်းၺႃးသင်ယဝ်ႉ။ ၵူႈၸၢတ်ႈၵွၼ်ႇ ပိူၼ်ႈယင်းလႆႈၵူႈလူႇလႄႈ ၸၢတ်ႈၼႆႉမႃးတႅၼ်းပၼ် ပေႇၸႂ်ပေႇၶေႃးၼေႃႈ။ ၸွင်ႇဝႃႈလႆႈၶျၢမ်းၶျၢမ်းၶျႃႇၶျႃႇ ၵွပ်ႈပိူဝ်ႈၼႆ ၵူၼ်းႁဝ်းထူပ်းၺႃးသႃႇသၼႃႇၵေႃႈ ပေႃးဢမ်ႇမေႃလူႇ ပေႃးဢမ်ႇမေႃတၢၼ်း ပေႃးဢမ်ႇမေႃႁဵတ်းတႃႇၼတၢင်းလီၵေႃႈ ၼၼ်ႉၼႃႇ ဝႃႈထွမ်ႇဢဝ် ၽူႈၸၢင်ႈသၵ်ႉ ၼၢႆးၸၢင်ႈသၵ်ႉသေၵမ်း။ ၵွပ်ႈပိူဝ်ႈၼႆ လႆႈၼႄပၼ်သၽေႃးတြႃး ယိင်းၸၢႆးႁဝ်းၶဝ် တွင်းဢဝ်ၵႂၢမ်းထမ်းၸဝ်ႈသွၼ်မႃးၼႄၵႂႃႇ ႁွၼ်ၵၼ်ထွမ်ႇမႃး မၢတ်ႈၵႂၢမ်းလၢတ်ႈ ၸပိၺ်ႇၺုၵျၢၼ်ႇၸဝ်ႈ ၽၵဝႃႇသွၼ်ႁေႃး မီးသိၼ်လၢႆလၢႆၼႆႉ တႃႇၼၢင်းၸူဝ်ႈၵျႃႉၵေႃႈ ယူႇလီၵိၼ်ဝၢၼ် ၼႂ်းပၢၼ်ဝၼ်းၼႃႈလႅင်း မီးတႅင်ပီႈယႃႈပၢၼ် မီးတႅင်ပီႈယႃႈပၢၼ် သုၵ်ႈငၢမ်းဢၼ်ဝၼ်းၶိုၼ်း ၵေႃႈၵႅၼ်ႇလၢႆၶႃႈ ဢမ်ႇယၢပ်ႇ။ ဝႆႉၵႃႈ မၼ်းမီးငိုၼ်းမီးၶမ်း မၼ်းမီးပိတ်ႉၸေးသင်သေ မဵဝ်းၵႃႈလၢႆၶႃႈ လူးဢွၼ်ႇ ယူႇလီၵိၼ်ဝၢၼ် တေမိူဝ်းပဵၼ်လုၵ်ႈဢွၼ်ႇ ၽိုင်ႈသုင်မႃးယဝ်ႉ။ တီႈမိူဝ်ႈတႄႇၸႃႉၵိူတ်ႇ တွင်ႉၶႆႈႁူမ်ႈတီႈ တွင်ႉဢမ်ႇတီႈတႄႉ ၼင်ႇဝႃႈ မၢင်မွၼ်ႇသၢင်းၸႂ် တေႃႇပေႃးပဵၼ်ၼႃႈတႃ မၼ်းထဝ်ႈလူင်ႁူ ထဝ်ႈလူင်ႁူ ႁူဝ်သၢင်ႇငႃးဝႆႉ ႁဵတ်းၼႆ ၵွႆးၵွႆး မဝ်ႇမီးလႄႈ ၽေးမဝ်ႇၵိၼ်မဝ်ႇၶွင်ႈ ၵမ်းၼႆႉ ပိူၼ်ႈတႅၼ်းၼႆႉ ဢၼ်ၼၼ်ႉ ပိူၼ်ႈၵူႈလူႇၵူႈတၢၼ်း ပၢင်းမႃးၵေႃႈ ပဵၼ်ၼႃႈတၢင်း ႁေႃသႅင်ၼၼ်ႉ ၶီႈၵေႃႈၼင်ႈၶီႈမႂ်ႇ ပႃႇရႃႇၼသီႇ ဝႃႈယႃႇၵႃႇ ၵမ်းၼႆႉ လႆႈဝႃႈ ဢွင်ႇၶိုၼ်ႈလူႇ ၵွၼ်ႇသွၼ်ဢၽႃႇ ထမ်ႇမဝုင်ႇၵႅၼ်ႇၸဝ်ႈ ၸႃႇပေႇပိုၼ်ထမ်းယဝ်ႉ ၼင်ႇဢၼ်တေထွတ်ႈၸွတ်ႇ ၸေႇၼႃႇတၵႃႇၼုမ်ႇထဝ်ႈ လႆႈထွမ်ႇမႃးလႄႈ ၼႃႇ ၸႃႇပေႇပိုၼ်တူၺ်းၼႆႉ ၶဝ်ယၢင်ႈဝၢင်းယူႇ ၵိုတ်းသေ သၢႆသႅင်ၵလႃး ၵႂႃႇလႃႈလွႆးဝႆႉၼႂ်းလူးၵွၼ်ႇ။ ၼင်ႇဢၼ်တေထွတ်ႈၸွတ်ႇ ၸေႇၼႃႇတၵႃႇ ပေႃႈၼုမ်ႇၶဝ် တႃႇႁိူၼ်းတင်းယေး ၽူဝ်မေးလုၵ်ႈလၢင်း ၶတ်းၸႂ်ၸူဝ်ႈၸႃႉ ပႃးဢဝ်တြႃးမႃး ႁွင်ႉဢိူၼ်ႈၼႆႉ ႁႂ်ႈလႆႈၵႆႉယဵၼ်ၸႂ် တူဝ်ၽႂ်ၶိင်းမၼ်းၼေႃႈ ၼႂ်ပီၶိုၼ်းဝၼ်း ႁႂ်ႈလီၸွႆႈသုၶမ်ႇပရမႃႇ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ လႆႈၵိၼ်လႆႈလူႇ လႆႈယူႇလူၺ်ႈ ဢႃႇယုဝၼ်ႇၼသုၶ တီႈၼင်ႇဝႃႈလၢႆသၢမ် မီးဢႃႇယု လႆႈၸွႆႈမႃး ၸွႆႈထွၵ်ႈၸွႆႈယွၵ်ႇထႅမ်သူယဝ်ႉ။ ၽြႃးလႆႈဢွင်ႇၸီႇ ဢွင်ႇၸီႇမႅင်ႇ ၸေႇတီႇမၼ်းဝိႁႃရ ဢွင်ႇၸီႇမႅင်ႇ ၸေႇတီႇမၼ်းၵေႇႁႃရ ႁိူၼ်းၼႃးၵႃႈလၢႆသၢမ်သိူဝ်ၸႂ် ယၢမ်းမႃးလဵဝ် ဢဝ်ယင်း ဝၢင်းယိုတ်ႈၵိုတ်းသေ သႂ်ႇသႅင်တြႃး ၵေႃႈၵျႃႉယိုတ်ႈၵိုတ်းမႃးသေ ၵႂၢမ်းသင် ၶမ်းယၢင်ႇသႅင်လႃႇ ၽြႃးမႃးပွင်ႇၼႅင်ႇ ၸရေႇၸႅင်ႈဝႃႈ ဢဝ်ဝႃႈၼႆၵေႃႈ ဝၼ်းတႃႇမိူဝ်းၼႃႈ ၵူႈၵေႃႉၵူႈၵူၼ်း ပဵၼ်ပီႈပဵၼ်ၼွင်ႉ ဢၼ်လႆႈမႃးယိုၼ်ႈသႂ်ႇသႅင်တြႃး သၼ်ႇသႅင်သႂ်မႂ်ႇ ဢၵျူဝ်း ဢၼ်လႆႈထွမ်ႇလိၵ်ႈထွမ်ႇတြႃး လႆႈလူႇလႆႈတၢၼ်း တႃႇၼ တႃႇတပ္ပ လႆႈလဵင်ႉပီႈလဵင်ႉၼွင်ႉ ယၢမ်းမေႃယႃႇ တင်းတင်းမူတ်းတင်းသဵင်ႈ ၶမ်ႈၼႆႉ ဢၵျူဝ်းဝူၺ်ႇ ႁွတ်ႈၸွတ်ႇထိုင် တေဝဝုတ်ႉ တေဝရႃႇ ရၵ်ႉသႃႇသၼ်ႇၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်း ယူႇတီႈတီႈ ၸဝ်ႈပႃႇမႆႉ သႅၼ်လမ်း ၸဝ်ႈလႆႈၶမ်း ၽူႈလူႇ သီႇယၢင်ႇၵႃႈ ၵူႈပႃႈ ၸဝ်ႈပႃႈဝတ်ႉပႃႈဝႃး ပႃႈဝၢၼ်ႈပႃႈၼႃး ပႃႈဢိူဝ်ႇပႃႈယွင်ႈ ပႃႈႁိူၼ်းပႃႈယေး ၸဝ်ႈဢၼ်ပႃႈဢုၵ်ႉၸႃႇပိတ်ႉၸေး ၶူဝ်းၵွင်ၸိင်ႇၵႃး ပႃႈလူတ်ႉပႃႈၵႃး ပႃႈဢုၵ်ႉၸႃႇပိတ်ႉၸေး တင်းသဵင်ႈတင်းလၢႆ တဵမ်လိူတ်ႈတဵမ်တႃ ဢၵျူဝ်းမျႃး ဢၼ်မျႃး ၶႂ်ႈလႆႈသႃႇထု ဢၼုမေႃးတၼႃႇ ႁွမ်ၸွမ်းယဝ်ႉ။ ဢဝ်တေႇဝိၶႃႈၸူဝ်း တေႇဝႃႇၶႃႈၸူဝ်း ဢမဵဝ်းတတုလေႃးၵပလႃႇ သီႇပႃး ၶုၼ်တီႈၵႅမ်ႈ တင်း 33 ၸဝ်ႈ ဢူမ်ၶဝ်ႈ ၵူၼ်းလိူၼ် ၵူၼ်းဝၼ်း ၵူၼ်းလၢဝ် ၶုၼ်ၵႃႇႁႃႇၵၢတ်ႈ ၶုၼ်ယၢတ်ႈ ၶုၼ်ၽူၼ် ၶုၼ်တူင်း ၶုၼ်ၵူဝ်း ၶုၼ်လေႃး ၶုၼ်သူႇရႃႇ သတိၼၢင်း သူႇရႃႇ တေႇမွၵ်ႇၵႃႈ ၵိုၵ်းပႃး မိူင်းၽိဝ် ပႃႇမိူင်းသၢင် သၢဝ်းထႃႈ သဝၢတ်ႈ ၶုၼ်ၵၢင်ႇ ပႃႇမႃႇ ငႃးလႃး ၶႃႈ ထိုင်ၼႃႈၵႃႈ ၵိုၵ်းပႃး သင်ႇလဵပ်ႈ တီႈလွႆၸဝ်ႈမိူင်းၼၼ်ႉ တူၺ်းၼိူဝ်လွႆ ပၼ်ၵွႆးဝူၺ်ႇသိုင်ႈ ၸိူဝ်းဢၼ်ပွႆႇႁဝ်း တီႈပၢၼ်ၽႃႈဝဵင်း တီႈၼႆႈ မီးၼမ်တင်းလူင်တင်းလၢႆ တီႈမီးတဵမ်တၢႆ ဢၵျူဝ်းပၼ်ထိုင် ၽီသၢင်သတ်းၵူၼ်း ၵေႃႈၵႅၼ်ႇယဵင်ႈၼၢႆ ဝူၺ်ႇႁွတ်ႈတင်းသဵင်ႈလႄႈတႃႉ။ ဝိသေယၶိတႃႇ ဢၼႃႇၶိတေႃး သၽေႃးတြႃးၵေႃႈ ဢၵျူဝ်းပၼ်ထိုင် ႁႂ်ႈပေႃးႁွတ်ႈၼႃႈထိုင်ၸူးၵွၼ်ႇ။ ဢဝ်တဵမ်တင်းဝၢင်း တႃႇသိပ်းၸိုင် ပႅတ်ႇပႃႈ သိၼ်ၼႃႈ ပႅတ်ႇပႃႈ ၵပ်းၵၢႆႇၼိူဝ်တႂ်ႈ ႁႂ်ႈလႆႈပဵၼ်ၼႃႈတၢင်းၵုသူဝ်ႇ ပူၼ်ႉတုၵ်ႉထိုင်သုင် ၵႂႃႇမၼ်း တဵၼ်းၼႃႈဝႃႈ ဢၵျူဝ်းမျႃး မျႃးတဵၼ်းၼႃႈဝႃႈ မႃးမွၼ်ႇပဵၼ်ဢၵျူဝ်းၵီႈ ဢွင်ႇသီႇယႃႇ တူႈသပ်းပႃႇ မႅင်ႇၵလႃႇ ပုင်ႇလူႇ ၵွၼ်ႇတွႆႇထမ်းယဝ်ႉ ၼင်ႇၵႃႈသိထွတ်ႈ တွႆႇတဵၼ်းၼႃႈ တၵႃႇႁဝ်းၶဝ် ဢွၼ်ၵၼ်မႃးယိၼ်းလီၼႃႈ သႅင်တြႃး တၢၼ်ႇလီ တၢင်းဢွင်ႇထူၼ်ႈ ႁဵတ်းႁၢင်ႈၵေႃႈ တေႃႇၵေႃႇႁၢင်ႈ ၵႂၢမ်းမၢၼ်ႇ ယူႇလီၵိၼ်ဝၢၼ် တင်းႁိူၼ်းတင်းယေး ၵူႈၵေႃႉၵူႈၵူၼ်း တင်းဢၼ်ၵႂၢမ်းၵၼ် ၽႅဝ်မႃးတီႈႁိူၼ်းလႃႈၵီႈႁႃႈ ဢွၼ်ၵၼ်လႆႈမီးတၢင်း တႃႇၼ ႁိရိ သီႇလ မျၢတ်ႈ ဢႃႇယု ဝၼ်ႇၼ ဢသၢၵ်ႈယၢဝ်းယိုၼ်း ၼင်ႇငိုၼ်းမၢၼ်ႇဢႃႇၵၢၼ်လႆႈ ၼင်ႇၵၢင်တွင်ႉႁွင်ႇသႂ်ႇၶႄႇ ၶႂ်ႈပဵၼ်သူႇယွၼ်းဢဝ် မိူၼ်ၼင်ႇၵၢင်သူးၵၢင်ယွၼ်း ပႄႉၸုမ်ႇတူၼ် ၼင်ႇဝႃႈလႆႈၶႃႈ။ ထမ်ႇမတေႇသၼႃႇ ၶိုၼ်ႈလိုဝ်ႈပူင်ဝၢင်း ၶုၼ်လႄႈၼၢင်း ယုၵ်ႉယွင်ႈသွင်ပွင် မူႇၶုၵ်းၶိုၼ်ႈၼႃႈသႃႇဝၢၼ်း ၵၢၼ်ၵုင်ႇသႃႇထု ၵုသူဝ်ႇလႆႈထွမ်ႇလီ ၵုသူဝ်ႇလႆႈလူႇလႆႈတၢၼ်း ႁႂ်ႈမိူၼ်ၼင်ႇသဝ်လႅမ်ၵွင်မူႇသူႇ။